ၼွင်ႉမိူင်းၵေႃႈမႃးဝႃႈ ၵိၼ်ၼႆႉ ၶၢႆၵိၼ်သင်ၵေႃႈၶႅၼ်း ၶၢႆၵိၼ်ယၢၼ်ၵေႃႈမီး ၶၢႆၵိၼ်ၽႂ်ၽၵ်းၸိူဝ်ႉတိုဝ်း ပီႈႁူသႅင်ဝႃႈ ၶၢႆၵိၼ်မၢၵ်ႇၵိၼ်ပႅဝ်ၵေႃႈ ပဵၼ်သထေးဝႃႈ ၶၢႆၵိၼ်ယႃႈလႅင်သႄႈၵေႃႈ ပဵၼ်သထေးဢွၼ်ႇ ၶၢႆၵိၼ်ၵူၺ်ႈပိူၵ်ႇၵူၺ်ႈၶွၼ်ႇၵေႃႈ ပဵၼ်သထေးလူင်ဝႃႈ။ ဢူဝ်း မိူင်းၵေႃႉႁူဝ်ၵေႃႉႁၢင်ႈတႄႉ ၶုၼ်ၵေႃႈတၢင်ႇ ၼၢင်းၵေႃႈသိူဝ်းတႄႉ ႁိူဝ်းၵေႃႈသိူင်ႇလၢႆလမ်း ၶမ်းၵျၢပ်ႈသွင်ပေႇ ၽေးမၢတ်ႈသၢမ်ႁမ်း ၽေးမၢတ်ႈသၢမ်ႁမ်း ၶမ်းလႆႈၵျၢပ်ႈသွင်ပေႇ မၼ်းၵျၢပ်ႈၵေႃႈၵျၢပ်ႈ လၢပ်ႈၽၢၼ်ႇၼႃႈမိူင်းၼႃႇ ၽေးၵေႃႈဢမ်ႇၸႂ်ႈဝႃႈ ၽေးပိူၼ်ႈ ၽေးတမ်ႇၼမ်ႉပႅတ်ႇလၢႆး မဵဝ်းၼိုင်ႈငၢႆႈ ပိူၼ်ႈလႆႈယႅတ်ႉ ယႅတ်ႉဢၼ်ၼၼ်ႉ ၵျၢပ်ႈၵေႃႈၵျၢပ်ႈၼႃႇ ၽေးၸိူဝ်းၼၼ်ႉ မၼ်းၼပ်ႉတေႃႇမီး ဢွမ်ႈၵႃႈၸႂ်သထေးၵီႈလူင်ၶဝ် မၼ်းယမ်လႆႈၼိုင်ႈလႃႈ။ မိူဝ်ႈယၢမ်းၼၼ်ႉ ဢီႈသင်ၵေႃႈ မၼ်းပေႃးၶဝ်သၼ်ႇပႅၵ်ႉၸဵတ်းၸူဝ်ႈၼႃႇ မိူဝ်ႈယၢမ်းၼၼ်ႉ ၸေႃႇဝႃႈၸေႃႇၼႃႇ ၼႂ်းမိူင်းၽေႃးမဝတ်ႉတီႇၼႆႉ ၵျၢပ်ႈတႄႉ မိူင်းၵူၼ်းမီးဝႃႈ ၽၵ်းၸီးပေႃးမတ်ႉၵႂၢႆးဝႃႈ မိူင်းၽေႃးမဝတ်ႉတီႇ ၽၵ်းမီႇပေႃးမတ်ႉၵႂၢႆးဝႃႈ ဢလူဝ်း ဢူဝ်း ၵူၼ်းၵႃႉၵေႃႈဢမ်ႇထၢတ်ႇဢႃႈ ၽၵ်းၵၢတ်ႇပေႃးမတ်ႉၵႂၢႆးဝႃႈ ငၢႆႈငၢႆႈ တႆးယိင်းတႃႇတႆးၶဝ်ယူႇသမ်ႉဝႃႈ မုၼ်ၸၢင်းၸဝ်ႈပဵၼ်တႄႉလူမ်းလူင် ထူင်လူမ်းယႂ်ႇ ယူႇဝႃႈၼႆတႄႉ ဢမ်ႇၸႂ်ႈၵေႃႈ ပေႃးမတ်ႉၵႂၢႆး ပေႃးမတ်ႉၵႂၢႆး ၽၵ်းမီႇၽၵ်းၸီး ပေႃးမတ်ႉၵႂၢႆး ပႄႉလူမ်းတူဝ်ႁဝ်းဝႃႈၼႆတႄႉ ၵွႆးၵႃႈ ၸဵၼ်းၸၢႆးလီလီၵႂႃႇ ပေႃးမတ်ႉဝူဝ်းမတ်ႉၵႂၢႆးမၼ်း မၼ်းပေႃးမတ်ႉၶႅဝ်းမၼ်း သမ်ႉမႃးၼႆၵမ်းၼႆႉ တူဝ်ဝႃႈ ပေႃးမတ်ႉၶႅဝ်းမၼ်း သမ်ႉမႃးၼႆဝႃႈၼႆ ပေႃးမတ်ႉၽႆးၽၵ်းၸီး မၼ်းပေႃးၶႅဝ်းၼႆၵႃႈၼၼ်ႉ ဝႃႈဢွၵ်ႇမႃး ၽၵ်းမီႇၽၵ်းၸီး ပေႃးမတ်ႉၵႂၢႆး ဝႃႈၼႆၼႆ ၸွင်ႇဝႃႈ ဝၢၼ်ႈၵေႃႈႁိူင်း မိူင်းၵေႃႈသႂ် ၽႂ်ၵေႃႈမူၼ်ႈ ၵူၼ်းၵေႃႈပျေႃႇ ႁိူၼ်းၵေႃႈဢုတ်ႇ ၵေႃႈၶၢၼ် ႁိူၼ်းၵူၼ်းၽၢၼ် မီးလင်ဝႃႈ တႃႇလႃႈ မီးဢွင်ႇဝၢင်းၵဝ် ပိူၼ်ႈမီး ပေႃးဝႃႈလႃႈ ပေႃးဝႃႈ ၶႂ်ႈၶိူဝ်းမီးၵေႃႈ တိုၼ်းဝႃႈမီး ဝႃႈမီး မီး ဝႃႈမီးၼၼ်ႉၼႃႇ။ မၢၵ်ႈဝႃႈမၢၵ်ႈ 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 မီးဝႃႈမီးတႄႉဢႃႈ။ ၸႃႉၼႃႇ ပေႃးဝႃႈ ၶႂ်ႈၶိူဝ်းၵူၼ်းမီးၵေႃႈ ဢမ်ႇလိူဝ်လဵၵ်ႉၸီးၵေႃႈဝႃႈမၢၵ်ႈ ဢမ်ႇလိူဝ်ၶဵမ်ၸီး လဵၵ်ႉၵေႃႈ လဵၵ်ႉၵေႃႈ သမ်ႉဝႃႈမၢၵ်ႈၵႂႃႇၼႃႇ။ ဢူဝ်ႈ မၢၵ်ႈၸိၵ်းၸိၵ်းၼၼ်ႉၼႃႇႁိူၺ်း။ ဢမ်ႇလိူဝ် လူးဝႃႈ မၼ်းလႅင်ဝႃႈ မီးယူႇၼႂ်းလိၼ်ၵေႃႈ သမ်ႉဝႃႈမၢၵ်ႈၸိၵ်းၸိၵ်းၼၼ်ႉ ပဵၼ်သထေးလူင် မိူင်းဝႃႈတႄႉ။ ယွၼ်ႉၶႃႈ ၵူၼ်းၽၢၼ်သွင်ၵေႃႉ ၽူဝ်မေးၶႃႈ မီးယၢင်ႇၵမ်းၼႆႉ ၶိုၼ်းၶႃမီးတင်းႁွင်ႇဝဵင်းဝႃႈ ပၢၼ်ဝႃႈ ပၢၼ်ၼႂ်ပၢၼ်ဝၼ်း ၽိုၼ်းၵေႃႈၼႂ်ပၢၼ်ဝၼ်း ၶိုၼ်းၵႃႉၵိၼ်ၽိုၼ်းလူမျၢၵ်ႈ ၸဝ်ႈဢေႇၶမ်းသွင်ၶႃတႃႇ ဢလၢင်းၶႃၵႆႉပဵၼ်ၶႄႇလူပႅၵ်ႇၵွႆၵွႆ ႁႃၵၢၼ်ဝၢင်းၵၢင်ၵွႆ တုၵ်ႉၵတႃႇသွင်ၵေႃႉ ၽူဝ်မေးၼႂ်းၽၢၼ်မွႆး သွင်ၵေႃႉၽူဝ် ၵူဝ်ၵေႃႉၸမ်ၶဵဝ်ႈ ၶဵဝ်ႈၸေႃးၸမ်ဝၢင်း လႆႈယူႇႁိူၼ်းဢွၼ်ႇၵေႃႈ ဢမ်ႇၵၢင်ႇတႄႉၼႃႇ ဝႃႈႁိူၼ်းမႆႉဝူႇတႅၵ်ႇ ၶိုၼ်းၶမ်းဝၼ်းပၢၼ် ၽၢၼ်ၵေႃႈၶႃၽၢၼ် ဝႆႉသွင်ၶႃၽူဝ်မေးၵေႃႈ ပီႈၸေးမဝ်ႇမီး ဢၽီၸူႇၸႂႃႇၵေႃႈ ႁၢႆၵႂႃႇလူမ်လူမ် သွင်ၶႃသဝ်းသေၼၼ်ႉ ဢွၵ်ႇယွၵ်ႇ လႅပ်ႈပွၵ်ႈပႅၼ်ႇၵႅၼ်ႇတွၼ်း ယွၼ်းၵိၼ်ၵွႆးၵွႆး ႁူဝ်ၸႂ်ၸပ်းၸွႆး ပွႆးလူင်လမ်းၵေး ၸႂ်မီးယွၼ်းၵိၼ်ၶဝ်ႈ ၽၵ်းၽႆႇၼၼ်ႉဝၼ်းၶိုၼ်း ႁူးတိုၼ်းၼမ်ၵၢင်ယၢၼ်လႄႈ ၸွင်ႇသွင်ထဝ်ႈ ၵႆႉယွၼ်းၶဝ်ႈ ၵူႈၽၢႆႇၵူႈတၢင်းၼႆႉ မီးၼင်ႇၼႆၼိုင်ႈ လႄႇယွၼ်းၸွတ်ႇၸႄႈၵၼ် ၽႅၼ်ႇလိုမ်းၸိုင်ၼၼ်ႉယဝ်ႉ။ ယွၼ်းတုၵ်ႉၵတႃႇသွင်ၵေႃႉ ၽူဝ်မေး မီးယၢင်ႇတီႈပိူၼ်ႈၽၢၼ်ၼႃႇ ၵွႆးၵႃႈ ပေႃးၶႃၵႂႃႇ ၵႂႃႇၽၼ်းၶႄႇၽၼ်းၽိုၼ်း ၼႂ်းႁိမ်မႃးဝၼ်းတႃႇတေႃႇတၢင်း တီႈၶႃၵႆႉၵႂႃႇၶျႃႉၶူဝ်းသွင်ၶႃၼၼ်ႉ မီးမႆႉႁုင်းလူင်တူၼ်ႈၼိုင်ႈ တီႈၶႃၵႆႉၵႂႃႇပိုင်ႈၵႂႃႇဢိင်ၵႂႃႇၼႃႇထႃႈၵူဝ်းၵႆႇၼၼ်ႉ ၵွႆးၵႃႈ ၶႃၼႆႉ သမ်ႉမီးသိၼ်မီးထမ်းၵဝ်ႇ ပႃႇၼႃႇတိပၢတ်ႈ ၶႃဢမ်ႇသၢတ်ႈသင်တၢႆ ဢတိၼ်ႇၼႃႇၶွင်ၵူၼ်းတၢႆၵေႃႈ ၶႃဢမ်ႇလၵ်ႉ ၵႃႇမေႇသုလွင်ႈႁၵ်ႉၽူဝ်မေးၶႃ ပိူၼ်ႈၸွၼ်ၵဝ်း မုသႃႇဝႃႇတႃႇ ၶေႃႈၵၢမ်ႇယၢင်ႇ ၸၢင်ႈပႄႉလႅၼ်မဝ်း ၶႃဢမ်ႇတွၼ်ႈလၢတ်ႈ သုရႃႇမဵဝ်းမျၢတ်ႈ ၶႃဢမ်ႇၵိၼ် သိၼ်သီႇလငႃးပႃး ၶႃမီးမႃးမႂ်းတႂ်ႈ သႂ်ပေႃးတႃႇလိူၼ်မူၼ်း ပဵၼ်ၵူၼ်းၸၢတ်ႈၼႆႉ ၵွႆးၵႃႈ ၶႃၽၢၼ် ၵေႃႈပႃးလႆႈပၢၼ်ဢွၼ်ၶႃ ၸၢင်ႈလၵ်ႉလႄႈ မၼ်းၸွင်ႇပဵၼ်ၸၢတ်ႈၼႆႉ ၸၢတ်ႈၵွၼ်ႇပၢၼ်ဢွၼ်တႄႉ ၶႃဢမ်ႇၵျၢင်ႉၶႃဢမ်ႇၵမ် ၸရွၼ်းငႃႈ ပေႃးဢမ်ႇလႆႈၼမ်ၵေႃႈ ဢဝ်ၶႃၸႂ်ဢမ်ႇပေႃးလီ ၵွပ်ႈပိူဝ်ႈႁူႉတၢင်းၶီၸၢတ်ႈၼႃႈ ၵွပ်ႈပိူဝ်ႈလႆႈၶွင်ပိူၼ်ႈတိုၼ်း ၽႃႈလၵ်ႉဢဝ် လၵ်ႉဢဝ် ႁဵတ်းၼၼ်ၵွႆးၵွႆး ဢမ်ႇၸၢင်ႈလၵ်ႉသင်ၵေႃႈ ၽၵ်းပၵ်းဢိၵ်ႇၽၵ်းၼွႆး ပေႃးပိူၼ်ႈၵႂႃႇပွႆးၵႂႃႇ ၵႂႃႇႁဵတ်းသဵင်ႈသဵင်ႈၼၼ်ႉၼႃႇ လၵ်ႉၼိုင်ႈလၵ်ႉယၢပ်ႇ ပိူၼ်ႈႁူဝ်ၽီၽႆး မၼ်းၵေႃႈဢမ်ႇၵိုတ်းသင် ဢၼ်ၼၼ်ႉၵေႃႈ ၶႃဝၢင်းတိၵ်းတိၵ်းဢႃႈ ၸၢတ်ႈၵွၼ်ႇ ၸၢတ်ႈၵွၼ်ႇ ၸၢတ်ႈၵွၼ်ႇသွင်ၶႃၼၼ်ႉ ၵွပ်ႈပိူဝ်ႈၶႃမေႃလၵ်ႉ လႄႈၵမ်းၼႆႉ ဢပျၢတ်ႈၼၼ်ႉ သမ်ႉႁၵ်ႉသွင်ၶႃမႃးယူႇလူၺ်ႈၶႃၸၢတ်ႈၼႆႉ ၸင်ႇဝႃႈၶႃၽၢၼ် ၶႃၽၢၼ် ဢပျၢတ်ႈလၵ်ႉမႃးပၼ်ၽၢၼ် ဢပျၢတ်ႈလၵ်ႉမႃးပၼ်ၽၢၼ် ဢပျၢတ်ႈၶၢၼ်ႉႁဵတ်းၵၢၼ်မႃးပၼ်ၵွတ်ႇ ၵမ်းၼႆႉတႄႉ ၽၢၵ်ႇႁိူၼ်းၶႃၵေႃႈပွတ်း ပေႁိူၼ်းၶႃၵေႃႈၵႅပ်ႈ ဢွပ်ႇဢႅပ်ႇသဝ်းယူႇလူၺ်ႈၵၼ် ႁဵတ်းၼၼ်ၵေႃႈ ၶႃမီးသိၼ်သီႇလၢင်ႉငႃးပႃး ဝႆႉၵႃႈယူႇၵႃႈၵိၼ်ၵႂႃႇၼႆ ၵမ်းၼႆႉ ၶႃၵႂႃႇယူႇၵႃႈတဝ်ႈဝႆႉႁုင်းလူင် ၵူႈဝၼ်းၵူႈဝၼ်း ပေႃးၶႃၽၼ်းၽိုၼ်းမႃးလိုဝ်ႈၼၼ်ႉ ပေႃးၵၢင်ၶမ်ႈႁၢပ်ႇမႃး ပေႃးမိူဝ်ႈလႅင်းမႃး သမ်ႉပႃးႁွၵ်ႇၶဝ်ႈၼႆ ၵႂႃႇတၢင်ႇၵႃႈသိုဝ်ႉမႆႉႁုင်းလူင်ဢေႃႈ။ ႁဵတ်းၼႆ ၵမ်းၼႆႉ ဢဝ်ၼၼ်ႉယုမ်ႇယမ် ၸိူဝ်းၸိုင်သွင်ၶႃယဝ်ႉ။ ၵမ်းၼႆႉ ၸွင်ႇလႆႈမႃးၶႆႈၼႄယၢမ်းၽွင်း ဢလွင်းတႅၼ်းယၢၼ် သေၶူင်းၽီလူင်းမႃးယဝ်ႉ။ လႃႈဢယိင်းလႃႈမိူင်းလူင် ဢၢႆႈဝူင်ႈသၼ်တၢင်းၵေႃႈ ဢလွင်းယွတ်ႈမုၼ်ပဵင်းသမ်ႇၽႃႇလႄႈ တဵၼ်းလူင်းတဵၼ်းလူင်း တင်ႈပႃႇရမီႇၸႃႉတႄႉ ထပ်ႈလႆႈထႃႈ တီႈလႆႈသူႇလႆႈပဵၼ်ၸဝ်ႈ ၽြႃးလွင်းၸဝ်ႈတႄႉ ၽၢႆႇလူင်းမႃးယဝ်ႉ။ ၵွႆးၵႃႈ လူင်းသူႇၸမ်ပူ တိၵ်းပၢႆတႃႇ တႃႇၵုၼ်ၵွၼ်းၵေႃႈ ဢမႃႇတၢင်ႇ တေၵႃႈလႂ်လႃးလႃး ႁိူၼ်းၼႃးလႂ်ၵေႃႈ ပဵၼ်ဢၼ်မိၼ်ၶဵဝ် မိၼ်ၶဵဝ် ႁဵတ်းၼႆၵွႆးၵွႆး ထႅၼ်ႇၵုၼ်ၵွၼ်းလႄႈ ဢမ်ႇၸၢင်ႈတေၸၢင်ႈတၢင်းၵႃႈလႂ်ယဝ်ႉ။ မႃဢိူၼ်ႈ မႃယေး ၶဝ်မႃးမေးမဝ်မေႃလႃႇၵေႃႈ ၽူဝ်မေႃပွင်ႇ ၶဝ်မႃးၽူဝ်မဝ်မေႃလႃႇၵေႃႈ မေးမေႃပွင်ႇ ပေႃးလုၵ်ႈၶဝ်ႁွင်ႉႁႆႈႁႆႈ သဵင်မႆႈသဵင်လိူတ်ႇ လုၵ်ႈႁဵင်မႃးၵိူတ်ႇႁဵတ်းသင် လုၵ်ႈလိပ်းလုၵ်ႈတၢႆ ၽိူမ်ႉႁၼ်ၽီဢမ်ႇတဝ်ႇ ၽီဢမ်ႇမႃး ၽိူမ်ႉမႃးငႅၼ်း ဢွၼ်ၵၼ်ဝႃႈၼႆၵွႆး ၵွႆးလႄႈမိုင်း ဢွၼ်ၵၼ်ပၼ်သေတၢင်း မိူဝ်ႈလွင်းၽြႃး ၸမ်မႃးတေပေႃးၵၢင်လႄႈ သမ်ႉပေႃးဢမ်ႇၸၢင်ႈတေၵႃႈလႂ်ၼိုင်ႈၼၼ်ႉယဝ်ႉ။ ၸွင်ႇဝႃႈ ႁိူၼ်းလမ်ႁိူၼ်းလႂ်ၵေႃႈ ဢၼ်လွင်ႈမႃးၸမ်တႄႇပဵၼ်လုၵ်ႈၽႂ်ၵေႃႈ ဢီႇၼႃႇသဵင်ၶဝ်ပၢၼ်ၼမေႃး ၵေႃႈလွင်ႈသေႃးသေႃး သမ်ႇပဝႃႇၸႃႇ သမ်ႇပပဝႃႇၸႃႇ ၽရုသႃႇဝႃႇၸႃႇ လႄႈ လွင်ႈပွင်လွင်ႈလႃႈ ၵႂႃႇမႃးၽွင်ႈသမ်ႉ ပွင်ႁင်းလွၼ်ႉၶဝ်သမ်ႉ ပွင်ႇဝႃႈ ပေႃးလႆႈပူၼ်ႉသေၸၢတ်ႈၼႆႉ ၸၢတ်ႈတေမႃးယႂ်ႇၺႃးသူသေပွၵ်ႈ ႁဵတ်းသင်သူမႃးၵိူတ်ႇၵႆၼႆ တဵၵ်းတဵၵ်းလွၼ်ႉ ယင်းၸိူဝ်းၼႆႉ တၢႆသုမ်ႇတၢႆၽွမ်ႉၵိူတ်ႇတဵၵ်းတဵၵ်း ၽီပႃႇယိူဝ်ႈပွမ်ႉႁၼ်သုမ်ႇ ဢေးယူႇၸႂ်လုၵ်ႈဢွၼ်ႇဝႃႈ ႁွင်ႉပၢၵ်ႇလႃႈၼႆထႃႈ ၸိုင်ႇသဝႃႇတၢႆမူၺ်ႉတင်းၸုမ်း တၢႆမူၺ်ႉလူမ်လူမ် သီႇ တႄႉ ပေႃးပဵၼ်ငၢၼ်းမႃး ၵူဝ်ဢမ်ႇၶႅၼ်း၊ ပေႃးမၼ်းၶႅၼ်းမႃး ၵူဝ်ဢမ်ႇႁၢႆ၊ ၵူဝ်မၼ်းတၢႆ သမ်ႉၶတ်းၸႂ်ၸူဝ်းၸႃးၼႆႉ လုမ်းလႃးသမ်ႉမႃး ၼင်ႇၵဝ်ႇ လၢႆးၽဝ်ႇပူၼ်ႉသဵင်ႈ တၵ်းထႃႇၵေႃႈ ႁၼ်လႆႈၸူဝ်းယႃႇယဝ်ႉ။ လွမ်တူၺ်း ပေႃးလုၵ်ႈဢွၼ်ႇမဝ်ၶႅၼ်း တၢင်းၶိုၼ်း တၢင်းၶိုၼ်း သမ်ႉပေႃးဢမ်ႇလပ်းတႃ ပဵၼ်ၼမ်ႉတိတ်းပဵၼ်မွႆး လုၵ်ႈတႃႇပေႃးယူႇလီ သမ်ႉမႃးႁွင်ႉၸွႆႈ တၢႆလႄႈ တၢႆလႄႈ ၵႃႈပေႃးၵႃႈမႄႈမၼ်း ငၢႆႈငၢႆႈၵွႆးၼႃႇ။ ဢေႃႈ ၵမ်းၼႆႉ သူတေႃႇၵႂႃႇ လွင်ႈၽြႃးပဵၼ်ၸဝ်ႈ တေလူင်းမႃးတႄႇပဵၼ်လုၵ်ႈၵူၼ်းယဝ်ႉဢႃႈ။ တေလူင်းမႃးတႄႇပဵၼ်လုၵ်ႈၵူၼ်းယဝ်ႉ။ လူင်းမႃးၼႂ်းသိုဝ်ႇတိူင်းမိူင်းၶမ်း ၽွင်းမႃးဝႃႈ တေဢမ်ႇၸၢင်ႈတႄႇႁိူၼ်းၽႂ် ဢမ်ႇၸၢင်ႈတႄႇႁိူၼ်းလႂ်ဝႃႈၼႆ။ လုၵ်ႈသူႇတေႃႇမျၢတ်ႈ လုၵ်ႈသူႇတေႃႇၵွင်းၼႆႉ ဢမ်ႇၸၢင်ႈမႃးတႄႇပဵၼ်ၵၼ်လႂ်။ ၵမ်းၼႆႉ ၵွပ်ႈပိူဝ်ႈၵူၼ်းႁဝ်းယူႇလႄႈလႄႈ သမ်ႇပပရႃႇၸႃႇ ၽရုၸဝႃႇၸႃႇ လွင်ႈလၢၼ်ႇလွင်ႈပွင်ႇ လွင်ႈႁွင်ႉလွင်ႈႁႆႈ ၵႂၢမ်းမႆႈၵႂၢမ်းလိူတ်ႇ လုၵ်ႈၶဝ်ၵိူတ်ႇမႃးၵေႃႈ ႁၢင်ႈတဵမ်ၸူမ်းၵႃႈႁိုဝ် ဢမ်ႇၵိူတ်ႇမႃးၵေႃႈ ႁၢင်ႈတဵမ်ၸူမ်းၵႃႈႁိုဝ် ၵွပ်ႈပိူဝ်ႈၼႆလႄႈ မႄႈယိင်းၵေႃႈ ဢမ်ႇသင်ႇသွင်ႇၵိၼ် ဢမ်ႇသွင်ႇၵိၼ် ဝႃႈၸီႇသူပ်းဢဝ်ၵႂၢမ်းမၼ်း ထူပ်းဢဝ်ၵႂၢမ်းမၼ်း ၺႃးၸႂ်ၽြႃးၸႂ်တြႃးၼၼ်ႉ ဢမ်ႇသူႈမီးလႃႈ။ ဢူၺ်း ၵွပ်ႈပိူဝ်ႈၸႂ်ၶဝ်ၼၼ်ႉ ၸၢင်ႈပွင်ႇၸၢင်ႈလႃႇ သူပ်းၶဝ်သမ်ႉဝႃႈ ၸွမ်းဢဝ်ႁွမ်ၵိၼ်ၵၼ် ဢဝ်လွၼ်ႉဢွၵ်ႇသူပ်းၵႂႃႇ။ ပေႃးၶႂ်ႈလႃႇမႃးၵေႃႈ လႃႇၵႃႈဝႃႈၵႃႈပဵၼ် လႃႇပေႃးဢမ်ႇယဵၼ်သေပွၵ်ႈ လႃႇတွၵ်ႇလႃႇတမ် ၽိူမ်ႉမႃးတမ် ၽီမႃးငႅၼ်း တၢႆသုမ်ႇတၢႆမူၺ်ႉ ပေႃးဢမ်ႇမူၺ်ႉၸၢတ်ႈၼႆႉၵေႃႈ ႁဵတ်းမိူဝ်ႈၵိူတ်ႇၸၢတ်ႈၼႆႉမႃး ပူၼ်ႉသေၵမ်း ယႃႇပေပဵၼ်လုၵ်ႈပဵၼ်လၢၼ်ၵၼ်ၼႆၵမ်း လီတႃႇၼႃႇ လီတၢင်းၼႃႇ တၢင်းတႂ်ႈသုင်ၵႂႃႇ တၢင်းၼိူဝ်သုင်လဵၼ်ႈ လွၼ်ႉၸိူဝ်းၼႆႉ ပႄႉလီတၢင်းပႄႉပႅတ်ႈလၢႆ တၢႆသုမ်ႇတၢႆယၢင်ႈ သူမႃးၵိူတ်ႇ ပေႃးပဵၼ်ၽုင်ပဵၼ်ၽုင်လူင်ၼႆ ၽီပႃႇႁဵဝ်ႈ ပေႃးဢမ်ႇႁၼ်သုမ်ႇ ဢီးလူၸႂ်လွၼ်ႉ လႃႇၵႃႈဝႃႈၵႃႈပဵၼ်ၵမ်းၼႆႉ ယွၼ်ႉပေႃးလွၼ်ႉ သမ်ႉပဵၼ်မႃးၼိူဝ်ႉလႃႈ လွမ်တူၺ်းၼိူဝ်ႉယဵၼ်မႃး လိူတ်ႇမႃးဝၢတ်ႈ ဝၢတ်ႈၵႂႃႇပႆၵႂႃႇလၢတ်ႈသြႃႇၵမ်းၼႆႉ ၵမ်းၵမ်းလႅၼ်ႈလူင်းၵႂႃႇႁိူၼ်းသြႃႇ တိၵ်းတိၵ်း ပေႃးသြႃႇၼၼ်ႉမႃး သမ်ႉၶႂ်ႈၸႂ်လမ်ၵမ်းၼႆႉ ဢူဝ်ႈ ၵမ်းၼႆႉ ပေႃးတၢင်းပဵၼ်မၼ်းၼမ်ယဝ်ႉ သမ်ႉဢမ်ႇၶႅၼ်း ပေႃးတၢင်းၶႅၼ်းမၼ်းၼၼ်ႉၼႃႇ သမ်ႉဢမ်ႇၸၢင်ႈႁဵတ်းႁိုဝ်ၸဵၼ်းၸႃး ၵမ်းၼႆႉ ပေႃးသြႃႇမႃး သမ်ႉပွင်ႇ ၵွပ်ႈပိူဝ်ႈႁွင်ႉၽီမႃးၵိၼ်လႄႈ ႁွင်ႉၽီမႃးၵိၼ်လႄႈ ၽီယင်းပႆႇတၼ်းမႃးၵိၼ်ၼေႃႈ လိူတ်ႈလူမ်းလီၵွႆးၶွင် သမ်ႉပေႃးၶီၸႂ်ၼႃႇမႆႈ သမ်ႉပေႃးဢမ်ႇၸႂ်ႈဝႃႈ ပေႃးလႆႈသင် ပေႃးလႆႈတၢင်းလၢတ်ႈတၢင်းၸႃ ပေႃးလွၼ်ႉပဵၼ် သမ်ႉပေႃးဢမ်ႇလႆႈလပ်းတႃလႆႈ သမ်ႉပေႃးဢမ်ႇလႆႈလပ်းလႆႈမွႆႈ ၵွပ်ႈၼႆလႄႈ ၸဵၼ်းၸႃးတူၺ်းလီလီ ယႃႇပေတူၵ်းႁႃၽီမိုၵ်းၽီလိူင်သေၵမ်း ဝႃႈၶုၼ်သိၼၢင်းထမ်းႁဝ်းၶဝ် လုၵ်ႈႁဝ်းၼႆႉ မိူဝ်ႈမၼ်းပႆႇယႂ်ႇၼၼ်ႉ ႁဝ်းဝႃႈဢၢႆႈၵႅၵ်ႉၼႆ ပွင်ႇယႂ်ႇမႃး ပွင်ႇၵႅၵ်ႉၵေႃႈ ပဵၼ်လုၵ်ႈၽႂ် ပဵၼ်လုၵ်ႈႁဝ်းၼင်ႇၵဝ်ႇ။ မိူဝ်ႈလုၵ်ႈႁဝ်းၼၼ်ႉ ပေႃးမၼ်းပႆႇယႂ်ႇမႃး ဢီႈယွၵ်ႇ ပေႃးမၼ်းယႂ်ႇမႃး သမ်ႉပွင်ႇယွၵ်ႇမႃး သမ်ႉပဵၼ်လုၵ်ႈၽႂ် ပဵၼ်လုၵ်ႈႁဝ်းၼင်ႇၵဝ်ႇ။ ယွၵ်ႇၵေႃႈပဵၼ်လုၵ်ႈႁဝ်း ၵႅၵ်ႉၵေႃႈတေပဵၼ်လုၵ်ႈႁဝ်း။ ၵွပ်ႈပိူဝ်ႈၼႆလႄႈ ၸုင်လူဝ်ႇလႆႈဝႃႈ ၸဝ်ႈမႄႈသႅင်မႄႈ ၶမ်းမႄႈ ပေႃးယႂ်ႇမႃး ႁဝ်းၸင်ႇလႆႈၸၢႆႇလႆႈသုင်း လႆႈပိုင်ႈၵုင်ႇပိုင်ႈမုၼ်ၶဝ် ၶဝ်ၵေႃႈတေလႆႈပိုင်ႈၵုင်ႇပိုင်ႈမုၼ်ႁဝ်း။ ၵွပ်ႈပိူဝ်ႈၸဝ်ႈၵဝ်သႅင်ၵဝ်ၼႆႉ ၽႂ်ၵေႃႈပဵၼ်ၸဝ်ႈၽႂ် ၽႂ်ၵေႃႈပဵၼ်သႅင်ၽႂ် ငိုၼ်းၽႂ်ၶမ်းၽႂ်ၵေႃႈ ဝႆႉၸႂ်လီလီ သိုဝ်ႈၽႂ်မၼ်း။ သမ်ႇပဝတ်ႉ သမ်ႇပပရႃႇၸႃႇ ၽရုၸဝႃႇၸႃႇ လွင်ႈလႃႇလွင်ႈပွင်ၼႆႉ သိမ်းဝႆႉသေလီငၢမ်းငၢမ်း တၢၼ်ႇဢွၵ်ႇ 10 ပွၵ်ႈ ႁႂ်ႈမၼ်းဢွၵ်ႇၼိုင်ႈပွၵ်ႈ တၢၼ်ႇဢွၵ်ႇ 20 ပွၵ်ႈ ႁႂ်ႈမၼ်းဢွၵ်ႇသွင်ပွၵ်ႈ။ သွၵ်ႈသွၵ်ႈဝႆႉၸႂ် ဝႆႉသူပ်းဝႆႉၸႂ် လီလီငၢမ်းငၢမ်း သေၵမ်းလူၺ်ႈတႃႉဝႃႈ လွင်ႈတၢႆ လွင်ႈမူၺ်ႉ လွင်ႈတၢႆ ၸိူဝ်းၼၼ်ႉ ယႃႇပေလႆႈ ဢွၵ်ႇၼမ်ၼမ်သေၵမ်းၼႆႉ ၽြႃးပဵၼ်ၸဝ်ႈႁေႃးတြႃးဝႆႉ ယဵၼ်ႇၵျေးမူႇတြႃး ဢၼ်ဝႃႈၼႆႉ မီးသေၵမ်း ဢလွင်းၼႆႉ ဢမ်ႇၸၢင်ႈတေၵႂႃႇလႆႈ တေမိူဝ်းတႄႇပဵၼ်လုၵ်ႈသွင်ထဝ်ႈယဝ်ႉ တေမိူဝ်းတႄႇပဵၼ်လုၵ်ႈသွင်ထဝ်ႈ ဢိုပ်းၶဝ်ႈတႃႇသေယဝ်ႉ တေလႆႈမိူဝ်းတႄႇပဵၼ်လုၵ်ႈသွင်ထဝ်ႈ ဢိုပ်းၶဝ်ႈတႃႇသေ ဢသၢၵ်ႈထၢၼ်ႈပေႃးၵေႇ ပၢၼ်သၢၵ်ႈသၢဝ်း ပၢၼ်သၢၵ်ႈယၢဝ်းႁိုင်ယၢဝ်း ပုၼ်ႇၼႆႉ လွင်ႈမင်ႇသႃႇ ဢၢင်ႈမႃးတႄႇၵႃႈလႂ်ၵေႃႈ ပဵၼ်ဢၼ်ၸဵၼ်းၸႃး ၵႅၼ်ႇပေႃးမိုဝ်းလႄႈ ဢမ်ႇၸၢင်ႈတႄႇၵႃႈလႂ်ယဝ်ႉ။ ၸွင်ႇမိူဝ်းတႄႇပဵၼ်လုၵ်ႈၼၢႆးထဝ်ႈ မိူဝ်ႈၵႆႈၼၼ်ႉယဝ်ႉ။ ယဝ်ႉ ၵမ်းၼႆႉ ၶႃၽူႈမီးၵေႃႈ ၵႆႉၵႂႃႇတၢင်ႇ ၵႃႈၶီႈမိူဝ်းၼႆႉၵေႃႈမႆႈ။ ဢလွင်းၽြႃးၵႂႃႇတၢၼ်ႇတေႇလႄႈ ၵေႃႈဢမ်ႇၸၢင်ႈတေ ၸွင်ႇပတ်ႉလူင်းမႃး ၵေႃႈလႆႈမႃးတေႇပဵၼ်လုၵ်ႈၼၢႆးထဝ်ႈယဝ်ႉ။ ပေႃးမႃးတေႇပဵၼ်လုၵ်ႈၼၢႆးထဝ်ႈၵေႃႈ ၼၢႆးထဝ်ႈသမ်ႉ ၽၼ်ၼၼ်ႉ လိူၼ်တူၵ်း ၵူႈမၼ်းၵေႃႈ ၵႂႃႇသင်ၼႆ ၽူႈမိူင်းလႅင်းမႃးလၢတ်ႈထိုင်ၽူဝ်ဝႃႈ ၶိင်းလွႆ ၶိင်းလွႆ မၼ်းဝႃႈ ဢီႈသင်ဢၢႆႈ ၵႃႈပဵၼ်တူၵ်းၵဵဝ်ႇတူၵ်းၶေႃး တွင်းဢီႈသင် ပေႃးသွတ်ႇသွတ်ႇသပ်းသပ်း မၼ်းၵေႃႈၼႃႇ သူႁၼ်ငူးလူင်ဢႃႈ တႃႇၶျႃႉတၼႃႉ ဢီႈသင် တႃႇၶျႃႉတၼႃႉ သူၵေႃႈ ႁဝ်းတေလၢတ်ႈၼႄသူ ၶိင်းလွႆ လၢတ်ႈလႄႈ လၢတ်ႈလႄႈ ၸၼ်တႃႇမႃးၼွၼ်းလူၺ်ႈႁဝ်း ၶႃႈဝႃႈ ႁိုဝ် ၸၼ်တႃႇလႂ် ၸၼ်တႃႇႁိူၼ်းၸၢၼ်းဢႃႈ ၸၼ်တႃႇႁိူၼ်းႁွင်ႇဢႃႈ ၸၼ်တႃႇႁိူၼ်းတူၵ်းဢႃႈ ၸၼ်တႃႇႁိူၼ်းႁွင်ႇ ၶဝ်မႃးယွၵ်ႇသူဢႃႈ။ ဢလူဝ်း ႁဝ်းတႃႇလၢတ်ႈသူတႄႉတႄႉဝႃႈဝႃႈ သူသမ်ႉၵေႃႈ တႃႇပဵၼ်သီႇၸိင်ႇပႅတ်ႇပႃႇ သီႇၼႃႈပႅတ်ႇပႃႇ ၶိုၼ်းပဵၼ်ၸၼ်တႃႇတီႈလႂ် မၼ်းၵေႃႈၸႂ်ႈ ၶိင်းလွႆ ၶိင်းလွႆ ၸၼ်တႃႇယဝ်ႉလႃႈ ပဵၼ်လိူၼ် ပဵၼ်လိူၼ် ၽၼၼ်လိူၼ်လူင်းမႃးတူၵ်းၶဝ်ႈၵုင်ႇႁဝ်း။ သူၶႂ်ႈဝႃႈၸၼ်တႃႇလႄႈ မၼ်းၵေႃႈ လိူၼ်ၼႆႉၵေႃႈဝႃႈလိူၼ်ႁေယဝ်ႉဢႃႈ။ ပိူၼ်ႈဝႃႈၼၼ်ႁိုဝ်လႃႇ ၸၼ်တႃႇလုၵ်ႈလိူၼ်မူၼ်း ပိူၼ်ႈဝႃႈၼၼ်ႁိုဝ် ထွင်ႇၵုၼ်ၵူၼ်းထူႈတီႈ ပိူၼ်ႈဝႃႈၼၼ်ႁိုဝ်လႃႇ။ ၸၼ်တႃႇမၼ်းယူႇၵျွင်းလႂ်လႃႇ။ ၸဝ်ႈသြႃႇပႃးလႂ်တႃႇမၼ်း မၼ်းဝႃႈပဵၼ်ၸၼ်တႃႇလိူၼ်ၼႆႉဢႃႈ။ ဢမ်ႇႁူႉလႄႈၵဝ် ဢၵျွင်းဝႃႈ လၵ်ႉလူင်ယူႇၵျွင်း ပွင်ႇသွင်ပွင်ႁႃႉ လိူၼ်ၼႆႉဢႃႈ။ ၵႂႃႇႁဵတ်းၵပ်းပီႇၵျွင်းလႂ် ၸဝ်ႈသၢင်ႇၵျွင်းလႂ် ႁဝ်းဝႃႈသၢင်ႇၸၼ်တႃႇၼႆႉ ႁဝ်းမၼ်းၼႆႉဢႃႈ။ ပိူၼ်ႈဝႃႈၼၼ်ယူႇ ၵဝ်ၵေႃႈႁူႉ ပေႃးဢမ်ႇႁူႉယႂ်ႇဝႃႈလေႃႇ လိူၼ်ၼႆႉလဵဝ်လေႃႇ။ လိူၼ်မႃးတူၵ်းၵႂႃႇပုင်ႇႁဝ်း သူၶႂ်ႈႁူႉ။ ၸႃႉ ၼၼ်ႉမႃး တေပဵၼ်လုၵ်ႈၸၢႆးၵႃႈၼၢႆးထဝ်ႈ။ ၸူမ်းယဝ်ႉ ၸူမ်းယဝ်ႉ ယႃႇပေၶီၸႂ်လႃးလႃး တေၽႃႇတၵ်းမီးၵေႃႈ လုၵ်ႈၵူမ်ႈပီႈၶေႇၶျႃႇ ႁႃတၢင်းမီးလုၵ်ႈၵႃႈတႄႉၼႃႇဝႃႈ မၢၼ်ႇယႃႇလိူၼ် လုၵ်ႈတူၵ်းသႂ်ႇပုမ်ၼၢႆး ၶီႈၵေႃႈတေလႆႈမီးလုၵ်ႈသႅင်ၸၢႆး။ ၼေႃႈ ၼၢႆးထဝ်ႈၵေႃႈ ၽူဝ်မၼ်းယႂ်ႇမႃး ယႂ်ႇမႃး ယႂ်ႇမႃး ၵမ်းၼႆႉ ၽူဝ်မၼ်းၵေႃႈ ဢမ်ႇပၼ်မၼ်းၵႂႃႇႁႃၽိုၼ်း တၢင်းဝၼ်းတၢင်းၶိုၼ်း မၼ်းၵေႃႈ တဵၵ်းၼမ်ႉၼိုင်ႈၶဝ်ႈ ဢၼ်ထွင်ႈယွၵ်ႇထွင်ႈယွင်ႈ ၵႂႃႇ လႄႇပီႈလႄႇၼွင်ႉ ႁိူၼ်းဢွၵ်ႇႁိူၼ်းၸၢၼ်းၵေႃႈ ၸူႈၼၢႆးမၢၼ်းလႆႈၵျေႃႇဝႃႈၵျေႃႇ ဢမ်ႇပၼ်ၶဝ်ႈၼႂ်းလူင်ၵေႃႇမႆႉပႃႇ ဢမ်ႇပၼ်ၶဝ်ႈၼႂ်းလူင်ၵေႃႇ ၼႃႈမႆႉသိပ်းယွတ်ႈ ဢမ်ႇပၼ်မိူဝ်းထိုင်ၼႂ်းၶိူဝ်း ဢမ်ႇပၼ်မိူဝ်းၼႂ်းထိုင်ၼႂ်းၶိူဝ်း။ ၽူဝ်မၼ်းၵေႃႈ ႁႃမႃးတဵၵ်းမႆႉ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ပေႃးထိုင်မႃး 10 လိူၼ်ၵေႃႈ ၼႆၵေႃႈ ၵိူတ်ႇဢွၵ်ႇမႃး ပဵၼ်ဢလွင်းဢွၼ်ႇ တီႈႁၢင်ႈဢွင်ႈလီ ပဵၼ်ၵူၼ်းၸၢႆးဢၼ်ယဝ်ႉၶႃႈၼႆ။ ဢလူဝ်း ဝႆႉၵမ်းၼႆႉ ၸႃႉတႄႉမႂ်း ႁႃးၼႆႉ ၸၢင်ႈမီးလုၵ်ႈမီးလၢင်းတႄႉ ႁႃးၼႆႉၵေႃႈ မႆႈၸႃႉၼႃႇမႂ်း လုၵ်ႈၸၢႆးဢွၼ်ႇသွင်ၶႃၵေႃႈ ၼႃႈတႃၶၢဝ်သူတ်ႇလွတ်ႇႁႂ်ႈလႆႈ ယႂ်ႇမႃး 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 ယႂ်ႇမႃးယဝ်ႉ ပေႃးလႆႈဢွင်ႈ ယႂ်ႇမႃးထူၼ်ႈမႃး ယႂ်ႇမႃးထူၼ်ႈမႃးယဝ်ႉ ၸႃႉၼႃႇ ၶီႇၶျႃႇတွၼ်းၸုၵ်း လုၵ်ႈၵႃႈၼႆႉ ထဝ်ႈၵေႃႈယႂ်ႇလူၺ်ႈ သၵရိတ်ႈၵေႃႈ ၸႃႉမိူင်းပီႈယဝ်ႉ ဢလၢဝ်သီႇၵေႃႈ ၸတ်းယဵၼ်ၵႃႈယဵၼ်ၸၢၼ်း ဢေး မိုၼ်ႇၽေးၶီႇမႃး ၶွင်သီႇလွင်ႈၼၼ်ႉ ပဵၼ်ၼႃႈတႃၽူႈလီမၢင်သႃႇ ၵေႃႈလုၵ်ႈၵွၼ်ႇဢၽၢၼ်ႇ ၶမ်ႈဝၼ်းပၢၼ်ႁႃလီသီႇၸႃႇ လွင်ႈတေႃႇလူင်းတႄႇပဵၼ်လူၺ်ႈမၼ်း တုၵ်ႉၵတႃႇၽၢၼ်ၶႅၼ်းယဝ်ႉ။ ယဝ်ႉ ပေႃးဝႃႈယႂ်ႇမႃးယႂ်ႇမႃး ႁႂ်ႈၼၼ်ႉသေယဝ်ႉ ၶီႇၶျႃႇၵမ်းၼႆႉ ဢူႈမႄႈၶဝ် ၸွင်ႇတေဝႃႈ ၵဵၼ်ၸႃႉတႄႉ တေတၢင်ႇပၼ်ၸိုဝ်ႈမၼ်းၸိူင်ႉႁိုဝ် လုၵ်ႈၸၢႆးႁႃးၼႆႉ ဝႃႈၼႆမႆႈ။ ၼႃႇ မေးမၼ်းဢွၵ်ႇမႃးတိူင်ႇပၢၵ်ႇၽူဝ်မၼ်းဝႃႈ ၶီႈလွႆ ၶီႈလွႆ ၸိုဝ်ႈလုၵ်ႈၸၢႆးႁႃးၼႆႉ တေဝႃႈႁိုဝ်သူဝႃႈ။ ၵဝ်ၵေႃႈ ပေႃးဢမ်ႇၸၢင်ႈဝႃႈႁိုဝ် ၼၢႆးၼႆႉ ၼၢႆးၼႆႉ တေဝႃႈဢၢႆႈငိုၼ်းၵေႃႈ သမ်ႉမီးၼႆပႅတ်ႈ၊ တေဝႃႈဢၢႆႈၶမ်း သမ်ႉမီးၶမ်းမီးၶႅပ်း၊ တေဢၢႆႈဝႃႈဢၢႆႈတွင်းၼႆၵေႃႈ သမ်ႉမီးတွင်းႁေၽိတ်း။ ၸဝ်ႈဝႃႈႁိုဝ်ၵဝ် ၸဵမ်ၸႃးသင်ယၢပ်ႇ မဵဝ်းပိူၼ်ႈတၢင်ႇၸိုဝ်ႈဢၢပ်ႇလိူၼ်ပၼ် မဵဝ်းပိူၼ်ႈတၢင်ႇၸိုဝ်ႈဢၢပ်ႇလိူၼ်ပၼ် သူၶႂ်ႈႁူႉ။ ပေႃးဢမ်ႇတၢင်ႇၸိုဝ်ႈဢၢပ်ႇလိူၼ်ပၼ်ၼႆ တေမၼ်းၸႂ်ႈမဵဝ်းမၼ်း လူဝ်ႇလႆႈဢၢပ်ႇ သူဝႃႈ။ တေဢၢပ်ႇၼမ်ႉပၼ်လုၵ်ႈၸၢႆးႁႃး ဢၢပ်ႇလိူၼ်ၼႆ တေဢဝ်သင်ဢၢပ်ႇပၼ်လႃႇ သူဝႃႈ။ ၸိၼ်းၸႃးၵဝ်သမ်ႉ ပေႃးၵၢင်ႇ မီးဢီႈသင်လူး ပေႃးၵပ်းၸပ်းၸိုဝ်ႈမၼ်းဝႆႉ ႁႃမႃးဢၼ်ၵႅင်ႇ ဢၼ်ၵႅၼ်ႇဢၼ်ၶႅင် ဢၼ်ၵႅၼ်ႇဢၼ်ၶႅင်ၼႆႉ မီးမႆႉလွၼ်ႉၵေႃႈ ယိုဝ်းတွင်ႈတေဝႃႈ ဢၢႆႈမႆႉလွၼ်ႉၵေႃႈ ဢမ်ႇၸႂ်ႈ။ ၶႂ်ႈႁူႉၼႃႇၼႆႉ မီးဢီႈသင်ဝႃႈ ဢၼ်တီႈပိုင်ႈတီႈဢိင်ဢႃႈ တီႈဢိင် တီႈဢိင်ၽႃႁူဝ်ၼွၼ်းၵေႃႈၼႆယိူင်ႈ ဢၼ်ပိုင်ႈလႆႈပိုင်ႈတႂ်ႈၶႃးၼႆႉ တွင်ႈတေဝႃႈ ဢၢႆႈၽႃၶႃးႁိုဝ်လႃႇ ဝႃႈၼႃႇ ၵမ်းၼႆႉ ၶဝ်ၸဵမ်ၸၢင်ႈၵေႃႈလႆႈသူ ဢူဝ်း မီးယူႇၼႃႇ ၽႃႉဝဵင်းဢွၼ်ႇၼႆႉ ၽႃႉဝဵင်းဢွၼ်ႇၼႆႉ ၽႃႉငွၵ်းငႅင်ႈဢႃႈ ဢဝ်ၽႃႉငွၵ်းငႅင်ႈၵႂႃႇၸႄႈၼမ်ႉဢၢင်ႇႁႃႉ ဢၢပ်ႇပၼ်မၼ်းလႄႈ တၢင်ႇပၼ်ၸိုဝ်ႈဝႃႈ ဢၢႆႈၽႃႉငွၵ်းငႅင်ႈလီယူႇယူဝ်ႉ။ ဢေႃႈ ၸႂ်ႈတႄႉမႂ်း ၼၢႆးၼႆႉ တႃႇၶုၵ်းၸႂ်လႆႈလႃႈ။ ဢလူဝ်း မိူဝ်ႈၵူႈပွၵ်ႈၼႆႉ ပဵၼ်ၽႃႉပွၵ်ႈ ၽႃႉငွၵ်းဢၼ်ၼႆႉ ၵူၺ်းၵႃႈ ၵႆႉၽၼ်းမႆႉတိၵ်းတိၵ်း မၼ်းယွမ် ယွမ် ယွမ်လႄႈ မၢင် မိူဝ်ႈၽႃႉၵွၼ်ႇငိုၼ်းပလၢင်ႇၵေႃႈလႄႈ ပဵၼ်ၽႃႉပွၵ်ႈမၢၵ်ႈ ဝႃႈၼၼ် ၽႃႇမိုဝ်းဢႃႈ ၵွပ်ႈပိူဝ်ႈဝႃႈ မၼ်းမႃးလၢႆပၢၼ် လၢၵ်ႈၶႃႈၵဝ် လၢၵ်ႈၽၼ်းမိူဝ်းလၢၵ်ႈၵိုတ်းတိၵ်းတိၵ်းလႄႈ မၼ်းၵိုတ်းၼမ်ၵူၺ်းၵႃႈ တေႃႈဝႃႈ ဢၶိုင်ႈၵၢင်မၼ်း ၵိဝ်ႇလႅတ်းၺၢင်ႇ ၵွပ်ႈဝႃႈ တၢင်ႇပၼ်ၸိုဝ်ႈဝႃႈ ဢၢႆႈၽႃႉငွၵ်းငႅင်ႈ ၸႃႉ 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 ၵေႃႈပႆတၢင်ႇပၼ်ၼႆ ငၢမ်းငၢမ်းၵေႃႈ မႆႈမႄႈၶဝ်ၵေႃႈဝႃႈ မၼ်းမႆႈၼေႃႈ။ ဢွင်ႇၸေႇယႃႇတေႃး ဢွင်ႇသူႇ သပ်ႉပႃႇမင်ႇၵလမ်ႇ ဢွင်ႇသူႇ သပ်ႉပႃႇမင်ႇၵလႃႇ တုၵ်ႉၵတႃႇ မီးလုၵ်ႈၶုၼ်ၸၢႆး ၽူဝ်ၼၢႆးသွင်ၵေႃႉ မီးလုၵ်ႈၶုၼ်လီ လုၵ်ႉမိူင်းၽီမႃးတႄႇ တေႃႇဢသၢၵ်ႈပႆႇၵႄႇၵေႃႈ ႁႂ်ႈႁဝ်း 7 လိူၼ် ႁႂ်ႈလႆႈပေႃးမိူၼ်ၸႂ်မိူၼ်ၶေႃး ၵႂႃႇပႃႈၼႃႈ ၸိုဝ်ႈမႃးၸွင်ႇဝၢႆႇ ၽႃငွၵ်ႈငႅင်ႈ ႁႂ်ႈယူႇလီၵိၼ်ဝၢၼ်ၵႃႈ လုၵ်ႈၸၢႆးဢိူၺ်း။ ဢၢႆႈၽႃငွၵ်ႈငႅင်ႈ ဢၢႆႈၽႃငွၵ်ႈငႅင်ႈ မႃး ဝႃႈ ၶုၼ်လီမၢင်သႃႇ ဢလွင်းၸဝ်ႈၸွမ်ၶမ်းသမ်ႇပႃႇ လႆႈၸိုဝ်ႈဝႃႈ ဢၢႆႈၽႃငွၵ်ႈငႅင်ႈ ဢၢႆႈၽႃငွၵ်ႈငႅင်ႈ ႁွင်ႉပၢၵ်ႇလၢတ်ႈ ပဵၼ်ၸိုဝ်ႈမၢၼ်ႇယႃႇပၼ်ဢႃႇပၼ် ႁွင်ႉမၢၼ်ႇယႃႇပၼ် ၸိုဝ်ႈၶုၼ်ၸဝ်ႈမွၼ်းၸၢႆး ပဵၼ်ၸိုဝ်ႈၶုၼ်ၸဝ်ႈၶူမ်း ပဵၼ်ၸိုဝ်ႈၶုၼ်ၸဝ်ႈလွင်းလုၵ်ႈၶိင်းၼၢႆး ၸွင်ႇဝႃႈၼႆႉၵႂႃႇ သမ်ႇၽႃႇၼုယွတ်ႈၸဝ်ႈ လႆႈထႃႇလူင်းတႄႇပဵၼ်လုၵ်ႈၵွၼ်းၽၢၼ် ဢလွင်းၵေႃႈသုင်မႃးၸွမ်းပီ ၵေႃႈလီမႃးၸွမ်းလိူၼ် မိတ်ႈမိူၼ်ပဵင်းသၢၼ် ႁဵတ်းၼႆၵွႆးၵွႆး ၶိင်ႇၶိုၼ်းပၢၼ် ယႂ်ႇလူၺ်ႈၸွမ်းပေႃႈ လႆႈလေႃႇလေႃႇလေႃႇမႄႈ ဢလွင်းဢၼ်ၸႂ်ငႄႈဝႆႉယဝ်ႉ။ ၵွႆးၵႃႈ လွင်းယႂ်ႇမႃး 2 လိူၼ် 3 လိူၼ် 4 လိူၼ် 5 လိူၼ် 6 လိူၼ် 7 လိူၼ် လႆႈၸိုဝ်ႈ 8 လိူၼ် 9 လိူၼ် 15 လိူၼ် 11 15 2 လိူၼ် ပဵၼ်ပီ ယူႇလီၵိၼ်ဝၢၼ် မဵဝ်းၵူၼ်းၽၢၼ် ႁိုဝ်တေပဵၼ်ငႃး သမ်ႉပွႆႇသၢၼ် ၸီႉပၵ်းၼင်ႇၵဝ်ႇ ႁၢင်ႈလီတႄႉ ႁၢင်ႈလီဝႃႈ လွင်းတေႃႇၸဝ်ႈသမ်ႇၽႃႇလႄႈ လူင်းတႄႇပဵၼ်လုၵ်ႈၼၢႆးထဝ်ႈ လႆႈလႄႇၶဝ်ႈၼႃႈလဝ်ႈႁႃၶႄႇ ၽိူဝ်ႇၸဝ်ႈ ၸဝ်ႈလွင်းၸဝ်ႈ ယႂ်ႇၵႂႃႇၼႆႉၼႆႉ ၸၵ်းလဵၼ်ႈဝႆႉဝႆႉ ပႃးပၢၼ်ၵူႈလၢႆး ၽဝ်ႇတႅၼ်းၶဝ်ႈလၢမ်းတၢမ် ထိုင်မႃး 1 2 3 ဢသၢၵ်ႈဢလွင်းဢဝ် ပီ 1 ယဝ်ႉ 2 ပီ 2 ပီယဝ်ႉ 3 ပီ ႁဵတ်းၼႆ တူဝ်မႃး တူဝ်မႃးလွႆးလွႆး ဢူဝ်ႈ တူဝ်မႃးလွႆးလွႆး တွႆႇၼွႆႉ ပၢင်ႁႃၸႂ် ဝၼ်းၼႆႉ ပဵၼ်ဢၼ်တႅင်းတွၼ်းၸွမ်ဝၼ်း ပေႃႈလေႃးမႄႈဢွၼ် တင်းသၢမ်ၵႅၼ်ႇၸဝ်ႈ ၼႆႉၸႃႉ မၼ်းၵႅၼ်ႇမူၼ်ႈၸႂ်မွၼ်းၶေႃး ပေႃႈလေႃးမႄႈၵွၼ်ႇၵဝ်ႇသေဢဝ် ယဝ်ႉ ဢသၢၵ်ႈဢလွင်းၸဝ်ႈ လႆႈမႃး 2 ၶူပ်ႇ 3 ပီ ပေႃႈမႄႈၵေႃႈ သင်ႇသွၼ်သုင်းမႃးဝႆႉဝႃႈ ယႃႇပေဢဝ်သင်တၢႆ လုၵ်ႈဢိူၺ်း၊ ယႃႇပေလၵ်ႉသင်ၽႂ် လုၵ်ႈဢိူၺ်း၊ ယႃႇပေဢဝ်သင်တၢႆ၊ ယႃႇပေလၵ်ႉသင်ၽႂ်၊ ယႃႇပေၵူတ်ႉမေးပိူၼ်ႈ၊ ယႃႇပေပႅတ်ႉလႅၼ်ပိူၼ်ႈ၊ ယႃႇပေၵိၼ်လဝ်ႈၼႃႈ။ လုၵ်ႈၵဝ်ၼႆႉ ယႂ်ႇမႃးၵႃႈသုင်မႃးၵေႃႈ တွင်းၵၢမ်ႇမႄႈၼႃႈ၊ တွင်းၵၢမ်ႇပေႃႈၵႃႈၸၢႆးၵၢမ်ႇယဝ်ႉ။ လုၵ်ႈၵဝ်ၼႆႉ တႄႉႁၢင်ႈတႄႉႁၢင်ႈလီယဝ်ႉ၊ လုၵ်ႉမိူင်းၽီမႃးတႄႇယဝ်ႉ။ ၵူၺ်းၵႃႈ လုၵ်ႈၸၢႆးၵဝ် သမ်ႉမႃးတႄႇပဵၼ်လုၵ်ႈၵူၼ်းၽၢၼ်၊ ၶဝ်ႈသၢၼ်ၵေႃႈ ယွၼ်းၵိၼ် ယွၼ်းၵိၼ်ပီႈၼွင်ႉ၊ ႁိူၼ်းလမ်ႇပွင်ႇ ၵႂႃႇယွၼ်း ၵႂႃႇယွၼ်းၵိၼ်ႁိူၼ်းၼၼ်ႉ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်လႄႈ လုၵ်ႈၸၢႆးၵဝ်ၵေႃႈ သမ်ႉမႃးတႄႇပဵၼ်ၵူၼ်းၵမ်သိၼ်ၽၢင်ထမ်းၼႆ လုၵ်ႈၸၢႆးဢိူၺ်း လုၵ်ႈၸၢႆးဢိူၺ်းၼႆ။ လုၵ်ႈၸၢႆးမၼ်းၵေႃႈဝႃႈ ပေႃးၵမ်သိၼ်လႄႈ ၵျႃႉသေပိူၼ်ႈၼႆႉ မီးတီႈလုၵ်ႈၸၢႆးၵဝ်ၶႂ်ႈၵမ် မီးတီႈလုၵ်ႈၸၢႆးၵဝ်ၶႂ်ႈၵျၢင်ႉ သိၼ်သိၼ်လႄႈ သိၼ်သိၼ်လႄႈၵေႃႈ ဢမ်ႇႁၢင်ႉလူင် ၵမ်ဢၼ်လႂ်ၵမ်လႄႈ လုၵ်ႈၸၢႆးတေၵမ်ဢတိင်ႇၼႃႇၼေႃႈမႄႈၼေႃႈ၊ ၵမ်ၽၢႆႇလၵ်ႉၼေႃႈမႄႈၼေႃႈ၊ ပေႃးၶူဝ်းပိူၼ်ႈႁၢႆၵေႃႈ မိူၼ်ၶူဝ်းႁၢႆၼေႃႈ၊ ပေႃးဝူဝ်းပိူၼ်ႈႁၢႆၵေႃႈ မိူၼ်ဝူဝ်းႁၢႆၼေႃႈမႄႈၼေႃႈ။ ၵူၺ်းၵႃႈ မီးၵေႃႈသေလၢႆ လူပိူၼ်ႈသေလၢႆၵေႃႈ မိူၼ်ႁဝ်းသေလၢႆ၊ လုၵ်ႈတေဢမ်ႇလၵ်ႉသင်ပိူၼ်ႈ မႄႈဢိူၺ်း မႄႈဢိူၺ်း ၸႃႉဢိူၺ်း ၸႃႉ။ ၸိူင်ႉၼၼ် လုၵ်ႈၸၢႆးၵေႃႈ ဢမ်ႇၵမ်ဢႃႈ ၵမ်ႁူဝ်ၵႃႈ ပေႃးဢမ်ႇယိူၼ်ႉလႆႈ တေဢမ်ႇၸၢင်ႈဝႃႈ ပေႃးယိူၼ်ႉလႆႈတႄႉ လုၵ်ႈတေၵမ် ၸိူင်ႉၼၼ်တႄႉ။ ၵူၺ်းၵႃႈ ၽၢႆႇလၵ်ႉတႄႉ လုၵ်ႈတေယိူၼ်ႉဢဝ်ယဝ်ႉ မႄႈဢိူၺ်း မႄႈယိူၼ်ႉတေႃႇပေႃးတၢႆယဝ်ႉ ဝႃႈၼႆမႃး။ ပေႃးလုၵ်ႈဝႃႈၼၼ်ၵေႃႈ လီယဝ်ႉ လီယဝ်ႉ ၶုၼ်လီမၢင်ႇသႃႇလွင်ႈ ၵွင်ႈၵွင်ႈလႄႈ ၵဝ်တင်းသိၼ်သႅင်ငႃး ပႃးၸဝ်ႈၽြႃး ၸိူင်ႉၼိုင်ႈမၼ်းမၼ်း ဢၼ်ၵမ်တႄႉၵမ်ဝႃႈလႄႈ ဢမ်ႇပဵၼ်လဵဝ်ၶိုၼ်းယဝ်ႉ။ ၸိူဝ်းၼၼ်ႉတႄႉ ၵမ်ၸူဝ်ႈ ၵမ်ၵႂႃႇၸူဝ်ႈယိူၼ်ႉလႆႈဝႃႈ ပေႃးဢမ်ႇယိူၼ်ႉလႆႈတႄႉ ၸဝ်ႈၵေႃႈဝႃႈလၢႆတၢၼ်ႇႁဵတ်းၼၼ်ယဝ်ႉ။ ဝၢႆးဢၵႃႇပေႃးယိူၼ်ႉလႆႈတႄႉ ဢလွင်းမၢင်ႇသႃႇ ၸႅၼ်ႇၶျူတ်ႉသၼ်ႇ ၵမ်ယူႇတၢင်းပဵၼ်သီႇသိၼ်ႁႃႈယဝ်ႉ။ ၵွႆးၵႃႈ ၸဝ်ႈၵမ်လူင်ၵမ်လၢင်မိူင်းၵွၼ်ႇၵေႃႈ ဝႆႉၼႂ်းၸႂ်မၼ်းၼႃႇ။ ၵွႆးၵႃႈ မီးလွင်ႈတၢင်းလၵ်ႉလႄႈ ၸိူဝ်းၼႆႉ ၵႅၼ်ႇဢၸဝ်ႈလွင်းမျၢတ်ႈ တုၵ်ႉၵတႃႇ ၵမ်ဝႆႉ ပေႃးမၼ်းဢိုမ်ႇ တိူဝ်းမိုဝ်းၸၢင်ႈတၢင်းလိူမ်ယဝ်ႉ။ ၼင်ႇၼႆ ၶဝ်ပဵၼ်ပထမပရိသေႇတ ထမ်ႇမၸႃႇ သုင်လုၵ်ႈတေႃႇၵေႃႈမႃး ၶႆႈၸၢတ်ႈဝၢင်း ယႃႇပဵၼ်တွႆႇယဝ်ႉ။ ၼႆႉ ပၼ်ပႃႇၼွၼ်းလွင်ႈဢၵမ်း ယၢမ်းမႃး ပေႃးၸွင်ႇမႃးပဵၼ်လုၵ်ႈၶဝ်ၵွၼ်ႇ ၽၢၼ်ၵႅၼ်ႇၵွႆမွႆးသုတ်းၸၢတ်ႈ ၵမ်ႇမတိၼ်ႇၼႃႇ မၼ်းၵႅၼ်ႇၵွႆမျၢတ်ႈ ၸၢတ်ႈၼိုင်ႈလူးၵွၼ်ႇ ၸွင်ႇဝႃႈယိင်းလွႆၸၢႆးၼေႃႈ။ ႁၢၵ်ႇႁၢႆသၢမ်မႃး ပၢၼ်ၸေႇတႃႇၸႅၼ်ႇ ပၵ်းပိူင်မႃး ထိုင်ဝၢင်းပၢင်ပွႆးသပ်းၽၢင်ယဝ်ႉ။ ၶမ်ႈမႃးၼႆႉ ၶမ်ႈပဵၼ်ၶမ်ႈတွၼ်ႈၶမ်ႈယၢတ်ႈၼႆဝႃႈ ၼင်ႇၵႃႈဢေႇထၢင်ႇ ပႆႇၵေႃႈပေႃးယဵၼ်ယဝ်ႉ။ ပၵ်းပိူင်လႆႈထွမ်ႇလႆႈမၢတ်ႈ ဝူင်းၵႅၼ်ႇၸဝ်ႈ သၵ်းၶၢင်ႇသွၼ်ႁေႃ ၽြႃးၵေႃႈဢွၼ်ၵၼ် ၶတ်းၸႂ်ၵျူဝ်းၵျႃးမႃး ၽႅဝ်တီႈဢၼ်ႁိူၼ်းလူင် ပူင်ငႃးတမ်း လႅၼ်လိၼ်မႃး တီႈဢၼ်လႅၼ်ယိင်း တၼ်းယိင်းၸိင်ႇၸုင်ၵေႃႈ ၵူၼ်းၽုင်ၵႅၼ်ႇ မႃးၵူၼ်းၼႃႈၽုင်မျႃးပွင် ၸွင်ႇၼင်ႇသၽေႃးလႄႈ ၽႂ်ၵေႃႈတွင်းဝႆႉမိူဝ်းၼႃႈ ၵွႆးၵႃႈ လွင်ႈၸဝ်ႈသိၼ်ႁႃႈ ဝႆႉၵႃႈၼႆႉ ၵမ်သိၼ်သိၼ်ၼိုင်ႈ ဢမ်ႇလိူတ်ႇဢမ်ႇမႆႈ ၽႂ်ၵေႃႈတွင်းၵဵပ်းလႆႈ ပေႃးမၼ်းသႃႇထူၺ်ႈ ၶၼ်လူၺ်ႈတႃႇမုၼ်ႁွႆမုၼ်ၼေႃႈ။ ၼႆလႄႈ လၢႆးသမ်ႉ ၸတုတ်ႉထ ဢေႃႈ ၸႃႇၼႆလႄႈ လၢႆးသမ်ႉ တုတိယပရိၸေႇတတၼ်ႇ ၶၢၼ်ၵၢမ်ႇၸရေႇၵၢင်ၸိုဝ်ႈ ၸပ်းၼိူဝ်တႅပ်းၶႃး ႁွင်ႉသဵင်ပျႃးဝွၼ်းဝႆႉ ၵႂၢမ်းမႃးၼႆႉ တႃႇလႆႈတေႃႇတႆႇၶႆႈထႅင်ႈ ၶၢၼ်ၼိုင်ႈ ပႆႁႅင်ႈၸွမ်းၼင်ႇ ပၢၼ်ပႃႇၵတႃႇဝတီႇ ၵီႈၵႃႇၽၢႆႇသၢပ်ႇ ႁွမ်ၼႃႈႁိူၼ်းၼႅၼ်ႈ တႅၼ်းတေႃႇသေႃႇ လိုင်ႈပူၼ်ႉသဵင်ႈ တီႈပၢၼ်ယူႇ မီးတီႈၵၢင်ၽူၺ် လီမူလီတွႆႇၶိုၼ်း ၶႆႈသႅင်ၸႅတ်ႈတႅင်းမူၺ် ဢၼ်လႃႇသေၵေႃႈ တုတိယပရိၸေႇတ ထမ်ႇမဝူင်းၵႅၼ်ႇ ၸဝ်ႈသယၢမ်းၽူႈသၢမ်မိူင်းယဝ်ႉ ၼႆႉ ၸွမ်းတူၺ်းတၢၼ်းၶၢၼ် သွင်မိုၼ်ႇတင်းသဵင်ႈ ၵွင်သဵင်မွင်း ၵိၼ်ယွင်ႈ ၵိၼ်ယွင်ႈ ဢွၵ်ႇပဵၼ်သိုင် ပႆႁိုတ်ႈပႆႁႅင်းလူးၵွၼ်ႇ။ ၸွမ်းၼင်ႇသေထေႃး သေထေႃး ၸေႃးၸိၼႃႇ တၵႃႇၶဝ် ယၢင်ႈလွႆ သပ်းၽေႃးၼမ်ၼႃႇ ၸိၼႃႇသတ်ႉထႃႇ ပေႃးမီးၵေႃႈ လွင်ႈသပ်းၽေႃးၸိုၼ်ႈမႂ်ႇ ၶမ်းၼႆႉ လႆႈထွမ်ႇလႆႈမႃး ပွႆးမျႃႉ သပ်းပိၺ်ႇၺူႇၵႅၼ်ႇ ၸဝ်ႈသတ်းၵွၼ်ႇ ဢွၼ်ၽဝ်ႇသွၼ် ဢဝ်တူဝ်ဢၢင်ႈ ႁဝ်းလႆႈၽႃၶၢင်ႈ သီႇသီႇမဝ်ႇၵေႇ ပိၼ်ႇၸႃႇတၵႃႇ ၼုမ်ႇထဝ်ႈလဵၵ်း ယၢင်ႇတၢင်ႇတၢင်ႇသႅင်ဢိၵ်ႇယႂ်ႇ ၽႂ်ၵေႃႈ ပေႃးမၢတ်ႈပေႃးတွင်း ပၢၼ်ၸၢၼ်ႇမႃး မိူဝ်ႈၵႆၶႆႈယဝ်ႉ သမ်ႇၽႃႇဝူင်းၵႅၼ်ႇ ၸဝ်ႈတၢင်းတိုၵ်ႉပႆယႂ်ႇသႅင် ၸႅတ်ႈတႆးလီ ၵမ်းၼႆႉ တွႆႇတၢၼ်းၶၼ်သွင်ၵေႃႈ ပွင်မေးတႄႇၸပ်းၵပ်းဢႃႇ ၵေႃႈ ၸဵတ်ႈၸႃလွင်ႈၸႂ် ၶမ်းႁၢႆၽၢင်ၵုမ်ၵေႃႈ ၵုမ်ၸွမ်းၶမ်း ၼႂ်ပီဝၼ်းယၢမ်း ၵႅၼ်ႇယိၼ်း ၶီႈလႅၼ်ႈမိူဝ်းယူႇ မိူင်းတုၵ်ႉသီႇတႃႇၵၢင်ႈ လွင်ႈၸဝ်ႈႁဝ်းတႄႉ လူင်တႄႉလူင်တၢင်း ၵူၺ်းၵႃႈ ၶိုၼ်းၸၼ်ၵေႃႉၶႅပ်ႇၶၢင်ႈ လွင်ႈတေႃႇပဵၼ်ၸဝ်ႈ တၢင်းတိုၵ်ႉမဝ်ယူႇ မိူင်းတုၵ်ႉသီႇတႃႇ မီးၼင်ႇၼႆယဝ်ႉ။ ၼႆလႄႈ ယၢမ်းၼၼ်ႉ ဢၼ်ပဵၼ်ၶုၼ်တၼ်ၼၢင်း လဝ်ႈလႆႈသဝ်းသေ မိူင်းၸွမ် ႁွမ်ပႃးတႅင် ၼႃႈယၢမ်းၶိုၼ်းၼႃႇ သွင်တႃပေႃးယၢမ်း မေႃႁၼ်လွင်ႈၶၢမ်ႈၵေႃႈ ၶိုၼ်းၶၢမ်ႈဝၼ်း ပဵၼ်ၸၢတ်ႈၼၢင်းၽီ ၸႂ်ၵေႃႈမဝ်ပျေႃႇ မေႃႁႄႉသေႃး ဝႆႉဢၼ်မၢင်သႃ လုၵ်ႉမႃးထုင်ႉၵွင်ႈၵၢင်ႇ ဢိုၼ်တူၺ်းၼမ်ႉလၢင်ၵေႃႈ တၢင်ႇၸႂ်ၸွႆးဢမ်ႇပျေႃႇ။ ၼၢင်းၵေႃႈပၢၵ်ႇဝႃႈ ၸဝ်ႈၵႃႇၵေႃႈ ၵဝ်လူဝ်ႇၽၢႆႇဢဝ် ၸဝ်ႈၵႃႇၵေႃႈ ၵဝ်လူဝ်ႇၽၢႆႇဢဝ် ၵဝ်ၼႆႉယူႇဢမ်ႇငၢႆႈ သၵ်းငၢႆႈၶိင်ႇ ဢုပႃႇၸူးလိင်ႇ တႄႉတႄႉဝႃႈဝႃႈ ပိူဝ်ႈၵႃႈၵႅၼ်ႇၸဝ်ႈလူင် တႄႇပဵၼ်လုၵ်ႈၵူၼ်းၸဝ်ႈၽၢၼ်ၼႅၼ်ႈဝႃႈ မိူဝ်ႈလဵဝ်ၼႆႉ ပေႃးၵွမ်ႈဢႅၼ်ႇၸွမ်းတႄႇၸွမ်းတင်ႈ ၵူႈသုမ်ႇၸဝ်ႈမၢင်ႇပႃႇရမီႇ ယၢမ်းတၢင်းယိုတ်ႈ ပူၼ်ႉသဵင်ႈတီႈၸႂ်ၵေႃႈ မဝ်ပျေႃႇ လုၵ်ႈၶႆႈၸေႃႈလွင်ႈ တေႃႇပဵၼ်လုၵ်ႈပဵၼ်မေးတႄႉ မႃးယၢၼ်လွႆ တွႆႇဢွမ်ႈၽႃႇၶၢင်ႈ ၼႂ်းၶုၼ်တႆး ဝၢႆးၼႃႈမႃးၼႆႉ လႆႈယၢၼ်ႁူမ်ႈၵၼ်ၶိုၼ်း တိုၵ်ႉမႃးယၢၼ်ၵႂၢင်ႈ ၵွပ်ႈပိူဝ်ႈၶုၼ်ၽၢႆႇဢွၼ်တၢင်း ၼႃႈၽၢႆႇၸွမ်းပႃးလင်ၼႆ လွႆလွႆ ၸိူဝ်းဝႃႈ ၵမ်းၼႆႉ တႄႉလႆႈယိၼ်းဝႆႉ ၵႆၸပ်း ဢလႃးဝလႃး ထႃႇၼီႇ ပေႇတေႃႇ မိူင်းပျေႃႇ ၼႃႇၵလႃႇ ၽွင်းမႃးဝႃႈ တီႈလီၼႅၼ်ႈ ႁေႃၸႅၼ်ႇပူၵ်းတင်ႈ ၸင်ႇလင်ႇ လႄႇသႃႇပႃႇ သတ်ႉတထုၼ်ႇမုင်ႈထီႇၼေႃႈ ပီႈယုမ်ႇပျေႃႇၶႅၼ်းၶမ်းဝႃႈသၢႆ ပုင်ႇတွင်ႇသဵင် ပုင်ႇတွင်ႇပွင်ႁႆႈတဵဝ်းဝၼ်း ယိမူၼ်းသိူဝ်းသၢင်ႇ ၵႃႈၼႂ်းၶၢင်ႈႁေႃ ၵူႈၶိုၼ်းၶမ်းဝၼ်းသၢႆ ယိၼ်းသႃႇၵၼ်ႇၺႃႇၼၵုၼူႉ ၵႅၼ်ႇဢွၼ်ႇ ယိမူၼ်းယၢမ်းၶိင်ႇ ၵႃႈၼႂ်းဝၢင်းၶီႈႁိင်ႇ ယိၼ်းမူၼ်းဢဝ်ၵူႈၽႂ်ၵူႈမၼ်း ၵူႈၶိုၼ်းၶမ်း တင်းသဵင်ႈတင်းလၢႆ ၼႆလႄႈ ယၢမ်းၼၼ်ႉ ႁေႃလူင်မၢင်းၶီႈၵုၵ်ႉတီႈ ႁေႃလူင်မၢင်းၶီႈၵေႃႈ ႁေႃထီႈပုၵ်းတမ်း ႁေႃၶမ်းပုၵ်းၽႅင် ႁေႃသႅင်ပုၵ်းႁွင်ႈ လွမ်တူၺ်းႁိင်ႈ တိင်ႇတိင်ႇတွင်ႇတွင်ႇလႄႈ ၵဵင်းၶႅၼ်ႇၶႅၼ်ႇ ၸွမ်းတိၼ်ၵွၼ်ႇၸႂ်ၶႃႈ ပလူမ်မႃးတွင်ႇ ယၢမ်းၽွင်ယိၼ်းသိူဝ်း ႁေႃၶိူဝ်းၶတ်းသီၵၢင်ႁၢဝ် ပဝ်ႇသီမိုဝ်းၽႅဝ်ၵၢင် လွမ်လီၸွမ်းၵႅၼ်ႇဝၼ်းသၢႆလႄႈ ပျေႃႇၼႃႇသႃႇ ၸိူဝ်းၸႃႉၸိူဝ်းယႃႇၸႃႇယႃႇ ၸိင်ႇသိင်ႇႁူၼ်မေႃတႆးဢွၼ်ႇဢူင် သုင်ၸဝ်ႈပႃႈၼင်ႇ ၽုမ်ႇလိုမ်းၸိုင်ႈၵိုင်ႇ တီႈမႃႇယႃႇတီႇ ၽေႃးမႃႇဝတီႇ လီပျေႃႇလီသႃႇ ထႃႇၼေႇပီႇတိူင်း မဵဝ်းမိူင်းၸဝ်ႈမၼ်းငၢႆႈငၢႆႈ ၵူၼ်းၵဝ်ႇၵေႃႈဢမ်ႇယွၼ်းပၢႆႈ ၵူၼ်းမႂ်ႇယွၼ်းယူႇ မိူင်းထၢၼ်ႈၵေႃႈၵႅပ်ႈ မိူင်းၸဝ်ႈမၼ်းလႄႈ ၸေႃႇၽၢင်ၸေႃႇၽၢင်ၼႃႈပၢင် မႄႈယိင်းၸႃႉၸိူဝ်း မူၼ်ႈသိူဝ်းၵၼ် ၼႂ်းဝၢင်းထီႇၽူႈႁွင်ႇ ၽႂ်ၵေႃႈယိၼ်းပျေႃႇယိၼ်းမူၼ်ႈ ၼႂ်းဝၢင်းၸႃႉ ၼႂ်းဝၢင်းၵၢင်ၵေႇထီႇၽူႈႁွင်ႇ ၸွင်ႇၼၼ်ႉယဝ်ႉ။ ၵွႆးၵႃႈ ပဵၼ်မႃႇယႃႇၸႃႇမၢင်ႇၵႃႇ လၢႆးၸိုဝ်ႈပျႃႇမႃႉ ဝုၼ်ႇၼႃႇမၢင်ႇၵေႇ ဢၼ်ၼႃႇပဵၼ်မႁႃႇ ဢႄႇၵမႁေႇသီႇ ၼၢင်းမေးသမ်ႉၸိုဝ်ႈဝႃႈ ၼၢင်းၵၼ်ႇထဝတီႇဝႃႈ ၼၢႆးၵေႃႈလီတၢမ်လီၼႂ်းပီဝၼ်းၶိုၼ်း မၼ်းတိုၼ်းၵွႆ လိူဝ်ၵေႃႈသဝ်းသီႇႁေႃပိူဝ်ႈပတႅင်း ဝၼ်းလႅင်းႁိုဝ်တေမီးသေ ၽႄၶဵၼ်ၵေႃႈႁူးတိၼ်ၼႃႇ ႁူတိၼ်လၢင်း ႁူတိၼ် ႁူတိၼ်မီးဢလွမ် လီၸွမ်းၵေႃႈ ၶိုၼ်းၶၢမ်ႈမၼ်းသၢႆ တိူင်းၼၢင်းၵႃႈတင်းလၢႆ ယိၼ်းမွၼ်း ၸၢမ်ၵျေႃႇၼေႃႈ လႄႈ သၢမ်ႁႃႇယႃႇၸိ ဢိင်ၵျေႃႇၶွင်ဝႃႈ ဝၼ်းၶိုၼ်းၼၢင်းၶိုၼ်းၵၢမ်ႇၶိုၼ်းဢၵွင် ဝၼ်းၶိုၼ်းၼႄႇၼၢင်းၶိုၼ်းၵၢမ်ႇဢၵွင် မွင်ယွင်တၢင်းမွင်ၸိူဝ်းမုၼ်ၵႅၼ်ႇ သႃႇဝသႃႇဝ မႁႃႇယႃႇၸိ ပွႆးဢၵႃႇၵမ်းၼႆႉ ဢၼ်ပဵၼ်ၼၢင်းၵၼ်ႇထဝတီႇၼႆႉ ၶိုၼ်းမႃးလိုၵ်ႉမႃးယဝ်ႉ သမ်ႉၽၼ်ၼၼ်ႉ လႆႈပၵ်းမွၵ်ႇၶႂၢမ်းလူင်ၼိုင်ႈဝႃႈ မွၵ်ႇဢီႈသင်ပေႃးၼႆ ၸိုင်ၶဝ်ပဵၼ်မွၵ်ႇတႃႉတႅင်းမူၺ်းဝႃႈ ႁွမ်တႄႉႁွမ်ဝႃႈ ၼင်ႇၵႃႈၸႂ်ဢွၼ်ႇတႅမ်ႇၼွၼ်း မိူဝ်ႈလပ်းၶိင်ႇမိူဝ်ႈၶႃႈၶိင်ႇ ၼၢဝ်ႁၢင်ႈဢိူၺ်း ၸၢႆးၸိူဝ်းၶႆႈ မိူဝ်ႈပၢႆႈႁူဝ်ၵုင်း ႁူဝ်ၵုင်း ၼွၼ်းၵႃႈမႂ်ႇၸွင်ႇ ၼွၼ်းတႂ်ႈမႂ်ႇၸွင်ႇ တီႈၵၢင်ယၢင်ႇမုင်း ၶၢဝ်းၼမ်ႉၼၢႆးၶၢတ်ႇ ၼႃႇပေႃးထၢၼ်ႇၸေးၵူႈသၼ်ႇၵုင်း ၼၢင်းၵေႃႈလႆႈၽၼ် ဢၵျွင်းတေမိၼ်ၸိူင်ႉၼႆယဝ်ႉ ၼၢင်းထၢၼ်ႇၵေႃႈလႆႈၶီႇၼုင်ႈ ယဝ်ႉၵေႃႈ မႃးတူၺ်းတီႈပရိၵိတ တူၺ်းတၢင်းၶၢၼ်းသွင်ႁႃႉ မိူၼ်ၵွင်မိူၼ်မွင်း လိၵ်ႈလွင်ႈၵျွင်းပဵၼ်ယဝ်ႉပဵၼ် ၼင်ႇႁိုဝ်လႄႈ တၵႃႇၶဝ် သမ်ႉပေႃးမၢတ်ႈပေႃးတွင်း ဢလွင်းမိူဝ်ႈၵႆတႄႉလႄႈ ပဵၼ်လုၵ်ႈပူႇထဝ်ႈၼၢႆးထဝ်ႈ ဢိုပ်းၶဝ်ႈသိမ်ႇၵႃး တူဝ်တႄႉမဵဝ်းသိၼ်သီႇလႃႉငႃးပႃးၵူၺ်းလႄႈ ၵမ်းၼႆႉ တေမႃးတေႃႉတႆႇၶႆႈဢုၺ်ႇမေႃးမႄး ၼႂ်းၽေးပိုၼ်းမိူင်းၽီ ၼုင်ႈတုၵ်ႉသီႇတႃႇ ၵွပ်ႈပိူဝ်ႈၶဵတ်ႉၸႃႇ လွင်ႈၸဝ်ႈမၢင်ဝၼ်းၵေႃႈ ၼၢင်းသမ်ႉပေႃးဢမ်ႇၵိၼ်ၶဝ်ႈ ဝၢႆးဢလွင်းလူင်း တေပဵၼ်လုၵ်ႈၵူၼ်းထဝ်ႈ ၼၢင်းၶီၸႂ် ဢူၺ်း ၽူဝ်ၵဝ်ၼႆႉ ၵႂႃႇတႄႇတီႈတုၵ်ႉၵတႃႇယဝ်ႉ ၵႂႃႇတႄႇတုၵ်ႉၵတႃႇယဝ်ႉ တွၼ်ႈတႃႇတေၵႂႃႇၺႃးၵၼ်ၼႆႉ ဢမ်ႇၼပ်ႉတူဝ်ယဝ်ႉ ၵဝ်ၵေႃႈတေလူင်းမိူဝ်းၶႆႈၸွမ်းဢမၼ်းၸဝ်ႈယဝ်ႉ ပေႃးဢမ်ႇၶႆႈၸွမ်းၵၼ်ၼႆ မၼ်းပဵၼ်ၼၼ်ယဝ်ႉ ဝႃႈၼႆ။ ၼၢင်းၽီၵေႃႈ ၵွပ်ႈပိူဝ်ႈယိင်းၶီသေ ၸေႇၸႃႇ လုၵ်ႉသီႇမိူင်းတုၵ်ႉသီႇတႃႇ လူင်းမႃးၵေႃႈမႆႈ ၸွင်ႇမႃးတီႈလႂ်လႃႇၼႆ မႃးတီႈၼႂ်းၶိင်ႇတိူင်းမိူင်းၶမ်း ၽွင်းမႃးဝႃႈတီႈၼၼ်ႉၼင်ႇၵဝ်ႇယဝ်ႉ။ ဢၼ်ပဵၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းငမ်း ၸွင်ႇဢၢႆႈဢွင်ႇသတ်းတၢင်း ဢုပ်ႉၽုင်ၼႃးလၢႆမူႇတႄႉ တီႈမၼ်းၸဝ်ႈဝႃႈ ပျၢမ်ႇမႃႉမူၼ်ႇၼႃႉမၢင်ႇၵျီးဝႃႈ ဢၼ်ပဵၼ်ၼၢင်းမေးမၼ်း ၼၢင်းၵၼ်ႇထဝတီႇဝႃႈ ၼႆႉၵေႃႈဝၢၼ်ႈ မိူင်းၵေႃႈဝၢၼ်ႈ မိူင်းၵေႃႈဝၢၼ်ႈၵေႃႈႁိူင်း မိူင်းၵေႃႈၸႃႉ ၸႃႉသေယဝ်ႉလႄႈ ၸွင်ႇဝႃႈ ယိၼ်းပျေႃႇၼႃႇ ၶမ်းဝၢၼ်းလႅင်း ယိၼ်းပျေႃႇလႄႈ ၸွမ်းပတ်ႉပၢင်သႅင် ၵူၼ်းၼၼ်ႉမေႃဢူၼ်ႇယဝ်ႉ ၵူၼ်းမျႃးသၼ်ႇၶိၼ်သူၼ် ပေႃးထၢၼ်ႇပဵၼ်ပွႆးယဝ်ႉ ၵမ်းၼႆႉၼႃႇ လီထွမ်ႇပီႇပၢတ်ႈ ဢၢတ်ႇဢႃႇၼႆႉ ၸၢင်ႈၵၢၼ်ၼၢင်း လႅၼ်ၽႅတ်ႉၶႅၼ် လႅၼ်မိုဝ်း ၶမ်းတိုဝ်း မူၼ်ႈၶွင်ၶွင် ၶႅင်ၶႅင် ပတ်ႉပၢင်သႅင် ၸေႃႇသႃႇဝႃႈ မူၼ်ႈၸႂ်မူၼ်ႈၵေႃႈ ၸဝ်ႈၶႆႈၽယႃႇၸႃႇၼွၼ်းၵေႃႈ ပေႃးဢမ်ႇပဵၼ်လပ်း မၼ်းယၢဝ်းၸႃႉၼႃႇ ၼႂ်းသိုၵ်းတိုၵ်း ၶမ်းပေႃးမႃးဝၢတ်ႈပီႇလူင်ၼႆႉ လူဝ်ႇဝႆႉ ၵမ်းၼႆႉ ၸဝ်ႈဝႃႈ ၼႂ်းသိုၵ်းဝၢၼ်ႈၵေႃႈ ၼႂ်းသိုၵ်းတိုၵ်းမိူင်းၸဝ်ႈၼႆႉ မၼ်းၸႃႉယဝ်ႉ ၼၢင်းၽီၸွင်ႇလူင်းမႃး ၵမ်းၼႆႉ လူင်းမႃးတႄႇတီႈၼၢင်းၵၼ်ႇထဝတီႇ ၼႂ်းမိူင်းၽေႃးမႃးဝၢတ်ႈၼၼ်ႉၶႃႈ ၽေႃးမႃးဝၢတ်ႈပီႇယဝ်ႉ။ ၵူၺ်းၵႃႈၼႆႉ သမ်ႉၽၼ်ႁၼ်လႃႇ ၽၼ်ႁၼ်ဢီႈသင်လႃႇၼႆ ၽၼ်ႁၼ်လႆႈပၵ်းမွၵ်ႇတႃႉတႅင်းမူၺ်းဝႃႈ ႁွမ်ဝႃႈ ႁွမ်မႃးၵမ်းၼႆႉ ပေႃးဝႃႈလိုၵ်ႉမႃးယဝ်ႉ ပေႃးလႄႈ ၼမ်ႉလၢႆၶၢတ်ႇႁူဝ်ၵုင်းဢႃႈ ၼၢင်းၵေႃႈၼွၼ်းယူႇတႂ်ႈမႂ်ၸွင်ႈၶီႈမူင်း ႁေႃတွင်ႉၵၼ်ၼၢဝ်မႆႈၼႆႉ ယၢမ်းၶိင်ႇၼမ်ႉမႆႈ ၼမ်ႉမူၺ်ႇ ၼမ်ႉၼၢႆးၼၢဝ်လူင်းၶၢတ်ႇၵုၼ်ၸၢၼ်း ၽၼင်ပႄႉသႅၼ်ၶျၢၼ်း ၽၢတ်ႇၸဝ်ႈပၵ်းမွၵ်ႇၼိူဝ်ႁူဝ်ၵမ်းၼႆႉ ၽိူဝ်ႇမိူင်းလႅင်းမႃးၼေႃႈ ၽႃႉပႃႇမႃးၵၢင်ႁၢဝ်ယဝ်ႉ ၽႃႉပႃႇမႃးၵၢင်ႁၢဝ် ဢဝ်ၵေႃႈၼႆဝႃႈ ၵႆႇၼၢႆးၶဝ် ၽႃႉႁႃၵႆႇၸဝ်ႈဝုၼ်ထဝ်ႈ ၸႄႈၵမ်းၼႆႉ ၵႆႇၼၢႆးၶဝ် ဢၼ်ၸပ်းလိူဝ်ပဵၼ်ၽႃႉၵႃႈယႅၼ်ႇလူင်တူင်ႇၵႂႃႇ ၸပ်းထိုင်ပၢႆႁူတႃၶႃႈႁိမ်းၵျွင်းၵမ်းၼႆႉၼႃႇ သဵင်မၼ်းၶီႈတၢတ်ႇယဝ်ႉၵမ်းၼႆႉ မိူင်းၽၢတ်ႇဢွၵ်ႇပဵၼ်ၽႃႉ ၵျွင်းၼၢႆးၶဝ်ၵႂႃႇၵမ်းၼႆႉ ၵႆႇတူဝ်ၼၼ်ႉ ၵႆႇမႄႈၶိူင်ႈဢွၼ်ႇ ႁၢင်မၼ်းပုတ်းပုတ်းဝႆႉ ၵႅမ်ၶွင်ၶွင်ဝႆႉၼင်ႇၵဝ်ႇ ၵႆႇမႄႈၶုၼ်မုၼ်ဢွၼ်ႇတူဝ်ၼၼ်ႉ ၵႃႈၶုၼ်မုၼ်ယူႇၵႃႈၸိုဝ်ႈမီးယူႇ ပၢႆႁူတႃၶႃႈႁွင်ႉၶႃႈ ႁွင်ႉဝႃႈ ၵႆႇမုၼ်ၸဝ်ႈသြႃႇၵေႃႈ ၸိုဝ်ႈပဵၼ်ပႄႉၵျွင်းဢဝ်မႃး ႁွင်ႉဝႃႈႁိုဝ်လႄႈ ၼႆ ၵႆႇၼၢႆးၶၢဝ် ၵႆႇၼၢႆးၶၢဝ်ၼၼ်ႉ ၵႆႇၶီႈတၢတ်ႇဝႃႈ ၸဝ်ႈတီႈထၵ်ႉၸမ်ထၵ်ႉ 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 ဝႃႈၼႆဝႃႈမႆႈ ၵႆႇမုၼ်ၸဝ်ႈ ၸဝ်ႈပဵၼ်ပဵၼ်ၽၢၵ်ႇ ယိူၼ်ႉလႆႈဢေႃႈ ၵမ်းၼႆႉ တေႃႇပၢဝ်ႇယူႇၼႃႇ သဵင်ပိၵ်ႇ ဝၢႆးဝႃႈ သတၢင်ႇၸွတ်ႇၵွၼ်ႇၵႂႃႇ ဝႃႈၼႆမႆႈ ၵွၼ်ႇၵႆႇမုၼ်ၸဝ်ႈ ယၢင်ႇတူၵ်းၵၼ် လိုပ်ႈ ဝႃႈၼႆမႆႈ တိုင်ႇတိုၼ်ႇ ဢႃႇ ဢႃႇ တႃႇ တႃႇ လူင်းပႃး ၵႆႇၼၢႆးၶၢဝ်ၵေႃႈမႆႈ သမ်ႉပေႃးၶီႈတိတ်းမႆႈ တိတ်းတေႃႇၵႂႃႇမႆႈ ၵႆႇမုၼ်ၸဝ်ႈၼၼ်ႉဝႃႈ ၸဝ်ႈပႆႇၸႃႉၵႆႉငၢႆႈၼႆဝႃႈ ဢထိပဵၼ်တႄႉ ၵွႆးမၼ်းဝႃႈၼၼ် ၵွႆးၵဝ်ႇသိုဝ်ႈဝႃႈ ၵႆႇမုၼ်ၸဝ်ႈဝႃႈ တေႃႇတေႃႇ တေႃႇတေႃႇ ဝႃႈၼႆဝႃႈ ပႆႇၸႃႉၵႆႉငၢႆႈၼႆၵေႃႈ တေႃႇတေႃႇ ဝႃႈၼႆ တေႃႇတေႃႇ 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 ၸႅတ်ႈ တေႃႇတေႃႇ တေႃႇတေႃႇ ဝႃႈၼႆမႆႈ ပဵၼ်ၼႂ်ၼၼ်ႉယဝ်ႉ ပဵၼ်ၶၢဝ်းၼၼ်ႉယဝ်ႉ ဢၼ်ၼၢင်းၵေႃႈ ၽၼ်ႁၼ်လႄႈ တေႃႇပတ်းမိူဝ်းတီႈမူႇယႂ်ႇ ၶုၼ်ႁေႃၶမ်းၵမ်းၼႆႉ ပေႃးဝၢင်းမိူဝ်းၼႆႉ ၶုၼ်ႁေႃၶမ်းၵေႃႈ ထၢမ်ၸိူင်ႉၼၼ်ၼေႃႈ ႁႃႉ ၸင်ႇထၢမ်ၶုၼ်ႁေႃၶမ်းဝႃႈ ဝႃႈၵႃႈတူဝ်ၵူမ်ႈပဵၼ်လဝ်ႈၵေႃႈ ၸႂ်ႈဝႃႈ ပဝ်ႇၵၼ်ၶႃႈဝႃႈတီႈ မိူဝ်ႈလဵဝ်ၼႆႉ ၸဝ်ႈၽီ ၽီမႄႈၸွင်ႇလွင်ႈတႆး သႃႇလႄႈၼၢင်းၶိုၼ်ႈႁေႃပီႈၶုၼ် မႄႈၸွင်ႇလွင်ႈတႆး သႃႇလႄႈၼၢင်းၶိုၼ်ႈႁေႃပီႈၶုၼ် ၸၢႆးႁေႃၸွင်ႇၶႃႈ လေႃႇသင်ၵေႃႈလႃႈတႄႉ လေႃႇသင်ၵေႃႈလႃႈတႄႉ ၸွႆႈၵျႃႇဝႃႈ ပႆၵႃႇထႃႇတီႈၼႃႈ မီးၽြႃးလူင် ႁဵတ်းႁိုဝ်ၵၢင်ၼႂ်ၸေႃး ၸေႃးလႆႈၶေႃၶၢဝ်ႇသွၼ်ပွၼ်း ၶၢဝ်ႇဢၼ်ပိူၼ်ႈၼွၼ်းလပ်းၵေႃႈလီၵေႃႈသႅင် ၼႃႈသီၵေႃႈယၢၼ်သေလုၵ်ႈၼၢင်း ၵၢင်ၶၢဝ်ႇမႃးထိုင်ႁဝ်းၶုၼ်မၢင်ၵျီး ၽုင်မီးၵႅၼ်ႇႁူင်လႄႈ လူဝ်ႇသင်ၵေႃႈလၢတ်ႈပၼ်ပီႈၼိူဝ်ႉ ဝႃႈလႄႈ ၶုၼ်ႁေႃၶမ်းထၢမ်ဝႃႈ ယဝ်ႉမႂ်း မၼ်းမိူဝ်းၸဝ်ႉၼႃႇၵႂႃႇသင်လႄႈ မၼ်းလူဝ်ႇမိူဝ်းလၢတ်ႈၼႄၽူဝ်မႂ်းဢေႃႈ။ ၼႃႈၸွင်ႇလဝ်ႈ ၶုၼ်ႁေႃၶမ်းဝႃႈမႂ်း ဝႃႈတီႈၸဝ်ႈၽူႈပဵၼ်ဢူႈ ၸဝ်ႈၽူႈမုၼ်ဢူႈ ပဵၼ်ၶုၼ်မုင်းမိူင်း ၵေႃႈၸိုဝ်ႈလိူင်ႇတွင်းလဵၵ်း ၽေႃႇမႃးဝတ်ႉတီႈဝႃႈ ၵွႆးၵႃႈ ၶႃႈဝႃႈၽၼ်ၶႃႈၼွင်ႉၼႆႉ ၵွႆးၵႃႈ ၶႃႈဝႃႈၽၼ်ၶႃႈၼွင်ႉၼႆႉ ဝႆႉယၢပ်ႇၼႃႇပူၼ်ႉ ၸဵင်ႇတီႈပီႈပီႈ ၽၼ်ၵေႃႈၶၢင်ႈ ၽၼ်ၵေႃႈၸိင်ႇၶႃႈၼၢင်းသၢၼ်း ၽၼ်ၼႃႇဝၼ်းၼႃႇၵႃႈယဝ်ႉ ၽၼ်ၼႃႇဝၼ်းၼႃႇၵႃႈယဝ်ႉ ၵွပ်ႈပိူဝ်ႈၸႂ်တၢၵ်ႇၸႂ်ႁိုင် ၸႂ်တၢၵ်ႇၸႂ်ၵႅၼ်ႇႁိုင် ၸႂ်ၵႅၼ်ႇပိူင်ပီႈပီႈ ယၢမ်းမိူဝ်ႈၶိုၼ်းယဵၼ် ၵူၺ်းပီႈၼွင်ႉတၢင်းၽဵၼ် ၶႃႈၽၼ်လႆႈပၵ်းမွၵ်ႇတႅင်းမူၺ်း ပၵ်းမွၵ်ႇတႅင်းမူၺ်း ဢႁူႉပဵၼ်သင်လႄႈ ပဵၼ်ဢၼ်ယိၼ်းၵၢင်လႃးလႃး ၶၢဝ်းဢၼ်မူၺ်ပျႃးလူင်း တိူင်းမိူင်းၶမ်းၵႅၼ်ႇယိၼ်း ၶီႈလႆႈမႃးတၢင်ႇၶုၼ်ၸဝ်ႈ မႃးတၢင်ႇလဝ်ႈ ၶုၼ်ၸဝ်ႈတေဝႃႈၶႃႈ ယွၼ်ႉပေႃးၼၢင်းၶိုၼ်ႈမိူဝ်းၼႆႉ ၼိူဝ်ႁေႃၼႆႉၵေႃႈ မုၼ်ယႂ်ႇၶုၼ်ႁေႃၶမ်းၵေႃႈ ၸင်ႇထၢမ်တႄႉၵၼ်ၼႆ ၼၢႆးၵမ်းမႂ်ႇသေ ပီႈလူင်လႆႈမႃးတဵမ်ၸဝ်ႈပီႈ မိူင်းလႅင်းၾႃႉပၢၵ်ႇတၢင်းဢဝ် ၵႆႇၼၢႆးၶဝ်ႁႃထႃႈ ၵႆႇၸဝ်ႈဢုၼ်ထႃႈၵွႆးပီႈ မိူဝ်ႈလဵဝ်ၼႆႉ ၵႆႇႁႃလူင်းပႅၼ်ၽၢၵ်ႇတူဝ်သွင်တူဝ် သူဝႃႈၽႅဝ်တီႈၽူႈၼႆႉ ၸွင်ႇလူင်ဢၼ်ၼွင်ႉ ဢေႃႈ ပီႈၶုၼ်ႁေႃၶမ်းဢိူၺ်း မိူဝ်ႈတၢင်းၶၼႃႇ မိူဝ်းၼႃႈမႃးၼႆႉ ၵူဝ်ဝၢၼ်ႈလူႉ ၵူဝ်မိူင်းဝႃႇ ၵူဝ်ၽၵ်းၵဝ်ႇၶႃႈပႆသဵင်ႈ မိူဝ်ႈလိူၼ်ၵေႃႈၸမ်ၸိုင် လၢဝ်ၵေႃႈၸမ်ၶၢႆႉ ၶႃႈၵေႃႈၼွၼ်းႁႆႈတႄႉ ဢမ်ႇၸႂ်ႈၽၼၼ် ပၵ်းမွၵ်ႇတႃႇတႅင်းမူၺ်းၶႃႈဢိူဝ်ႈ ပီႈၶုၼ်ႁေႃၶမ်းဢိူဝ်ႈ ၶႃႈၵူဝ်မၼ်းသုၵ်ႉမၼ်းၵဝ်းၶႃႈဢိူဝ်ႈ ၵူဝ်မိူင်းႁဝ်းၼႆႉသုၵ်ႉယၢင်ႇဢူၼ်ႈဢေႃႈ ၵေႃႈၵူဝ်ၼႃႈမိူင်းသၼ်ႇသဵၼ်ႇၶျူၼ်ႇၼႆႉ ပေႃးလႆႈမႃးလၢတ်ႈၼႄ ပီႈၶုၼ်ႁေႃၶမ်းၶႃႈယဝ်ႉ လီႁိုဝ်ၸၢမ်းႁူႉၶႃႈ ႁဝ်းပီႈၵေႃႈဢမ်ႇႁူႉၼႃႇဢိူဝ်ႈ ၵွႆးၵႃႈ ၵႂႃႇႁွင်ႉသြႃႇၶဝ်မႃးတၵ်ႉလူး မႂ်းၵႂႃႇႁွင်ႉသြႃႇၶဝ်မႃးဢေႃႈ ၵႃႇလႃႇသြႃႇၶဝ်ၵေႃႈ ပဵၼ်ၵႃႇလႃႇပွင် ၶၼၢၼ်းပွင် ၼွၼ်းၼွၼ်းၵေႃႈလႆႈ မႃးလႄႈ ဢေႃႈ လူင်ႁႃႉၸဝ်ႈ ၼၢႆးၵမ်းမႂ်ႇသီႇၶိုၼ်း ၵႆႉၽၢၼ်တွင်ႉမွၵ်ႇတႃႇတႅင်းမူၺ်း မႃးတၵ်ႉလူတူၺ်း ၸွမ်းၶၼၢၼ်းမၢႆလူးမႂ်း ဝႃႈလႃႈ မိူင်းႁဝ်းၼႆႉ တေလီဝႃႈ တေတၢႆ ၵူၼ်းမိူင်းၵႃႈတၢင်းလၢႆ တေမူၼ်ႈၼႆႉ တေပျေႃႇ တေၵျေႃႇ တေၵျႃႉ တေတႃႉ တေလီ တေၶီ တေၺၢပ်ႈ မႃးလၢတ်ႈပၼ်ဝႃႈ လီလီလူး ပေႃးလႃႈၵႃႈမႂ်း ဢေႃႈ ၶႃႈတေတူၺ်းၶႃႈၸဝ်ႈ တႃႇတူၺ်းၶႃႈၼၼ်ႉ တူဝ်ယႂ်ႇယႂ်ႇၼႆႉ ၵွႆးၵွႆးႁႆႈဢဝ် 12 11 လႄႈ 12 ပဵၼ် 23၊ 23 လႄႈ 2 25၊ 25 လႄႈ 3 28။ သင်မႃးၵႅတ်ႇဢွၵ်ႇႁေ 3 တေၵိုတ်းယူႇ 25၊ သင်ဝႃႈဢဝ်ဢွၵ်ႇႁေ 2 တေၵိုတ်း 23၊ သင်ဝႃႈဢဝ်ဢွၵ်ႇႁေ 2 တေၵိုတ်း 21။ ႁဵတ်းႁိုဝ်ၵေႃႈ ၸဝ်ႈၼၢင်းတေမီးလုၵ်ႈဢွၼ်ႇၶႃႈဢေႃႈ။ ၼႂ်းပုမ်ၸဝ်ႈၼၢင်းၼႆႉတႄႉ တေမီးလုၵ်ႈဢွၼ်ႇၶႃႈယဝ်ႉ၊ ဢမ်ႇၵၢင်ႈဢမ်ႇလွႆးၶႃႈယဝ်ႉ။ ၸဝ်ႈဢိူၺ်း ၸဝ်ႈဢိူၺ်း ၸိုဝ်ႈသြႃႇပုင်ႇၼႃးလူင်။ ဢေႃႈ ၸဝ်ႈဢိူၺ်း ၸူဝ်ႈၶမ်းၼႂ်းထူင်ပၼ်ၼႆႉ ပႅတ်ႇၶၼ်လႆႈ ၶဝ်ၸိူင်ႉၼႆ ၸူဝ်ႈၼႂ်းၶမ်းၼႂ်းထူင်ပၼ်ၼႆႉ ပႅတ်ႇၶၼ်တႄႉမႆႈ။ မၼ်းၵေႃႈမိူဝ်း ၼၢင်းၵေႃႈလႆႈၸူမ်းၸူမ်းသိူဝ်းသိူဝ်း လႆႈၵမ်းၼႆႉယူႇၼႂ်းႁေႃ ၵေႃႈလႆႈၸပ်းတွင်ႉပႃးတူဝ်ယဝ်ႉ။ ၵေႃႈလႆႈမီးလုၵ်ႈဢွၼ်ႇၼႂ်းတွင်ႉၵေႃႈယဝ်ႉၼႆၵေႃႈ ပေႃးဝႃႈၼၢင်းႁူႉဝႃႈ ၼၢင်းလုၵ်ႈဢွၼ်ႇၼႂ်းတွင်ႉ ၼင်ႈသမ်ႉဢမ်ႇႁၼ်ၼင်ႈသွင်ႇ တီႈပိူၼ်ႈၼင်ႈလွႆးလွႆး ၵူႈလုၵ်ႈဢွၼ်ႇမၼ်းၵွႆယွင်ႈၵေႃႈ ပေႃးၼၼ်ႁွႆၸိုဝ်ႈပိူၼ်ႈၼႆၵေႃႈ လွႆးလွႆးၵေႃႈမႆႈ။ ႁၵ်ႉၼႃႇ ပႅင်းၼႃႇ ၵူၼ်းႁဝ်းလေႃးၵႃႉၼႆႉ ပဵၼ်မိူဝ်ႈပဵၼ်လုၵ်ႈဢွၼ်ႇ ပေႃႈမႄႈႁၵ်ႉႁဝ်း၊ ပေႃးမီးလုၵ်ႈဢွၼ်ႇႁဝ်းၶိုၼ်းလႄႈ ႁၵ်ႉလုၵ်ႈဢွၼ်ႇႁဝ်း ၵွပ်ႈပိူဝ်ႈၼႆလႄႈ မိူဝ်ႈလုၵ်ႈဢွၼ်ႇမႃးတႄႇမႃးထဝ်ႈၵၼ်ၼႂ်းပုမ်ၼၼ်ႉ ၸဝ်ႈဝႃႈၼၢင်းၼႆႉ ႁၵ်ႉတႄႉႁၵ်ႉဝႃႈ တေလုၵ်ႉသေၽႃႈၵေႃႈ သမ်ႉပေႃးလုၵ်ႉဢဝ်လွႆးလွႆး သမ်ႉမိူဝ်ႈတေၸႃႉလုၵ်ႉလုၵ်ႉ သမ်ႉပေႃးဢဝ် သမ်ႉပေႃးၵႃႈ သမ်ႉပေႃးတေၸႃႉၵၢၼ်း ၵွပ်ႈပိူဝ်ႈၼၢင်းၼႆႉ ႁၵ်ႉလုၵ်ႈၼႃႇ သမ်ႉပေႃးလႆႈၵူၼ်းၶဝ်ႈမႃးထၢၼ်ႈ ၵွႆးၵႃႈၵွႆးယၢင်ႈ ၵွႆးၵႃႈၵွႆးယၢင်ႈ ႁႂ်ႈၼႆလႆႈဝႆႉ လိူၼ်ယဝ်ႉလိူၼ် လိူၼ်ယဝ်ႉလိူၼ်မႃးယဝ်ႉ ၵမ်းၼႆႉၼႃႇ လႆႈၸပ်းတွင်ႉပႃးတူဝ်မႃး ထိုင်မႃး 10 လိူၼ်ၼႆႉ ၵိူတ်ႇဢွၵ်ႇမႃးတႄႉဝႆႉ ပေႃးၵိူတ်ႇဢွၵ်ႇမႃး ဢလူဝ်း ဝႆႉ ႁၢင်ႈလီမိူင်းၵၢင်မိူင်းၵူၼ်းၼႆႉ ၵႂႃႇသုတ်းၵၼ်ၼၼ်ႉ သဵင်ႈသဵင်ႈယဝ်ႉဢႃႈ။ ပၢၵ်ႇဝဵင်းႁဵင်ဝဵင်းၵေႃႈ ဢမ်ႇပဵင်းၼၢင်းလႆႈၵမ်းၼႆႉ။ ၵိူတ်ႇမႃးၵေႃႈ ဢမ်ႇပေႃးမေႃႁႆႈ ဢမ်ႇပေႃးမေႃႁွင်ႉ။ ၼၢင်းၼႆႉ မေႃယိူၼ်ႉလႆႈၼႃႇ တွင်ႉမႆႈၵေႃႈဢမ်ႇႁွင်ႉ တွင်ႉမႆႈၵေႃႈဢမ်ႇတၵ်ႉသဵင်။ ပၼ်ၵိၼ်ၵေႃႈၵိၼ် ဢမ်ႇပၼ်ၵိၼ်ၵေႃႈယဝ်ႉ ယုမ်ႉမူတ်းပေႃး သေႃႉသီႇသီႇၵမ်းၼႆႉ ဢလူဝ်း ဢူၺ်း ၼၢင်းၼႆႉ ငၢႆႈငၢႆႈတႄႉၵမ်းၼႆႉ။ ယႂ်ႇမႃး ယႂ်ႇမႃး ယႂ်ႇမႃးလႄႈ ၸဝ်ႈမႄႈ ဢၼ်ပဵၼ်ၵူၼ်းလုမ်းလႃး 500 မီးယိင်းလၢႆလၢႆ ပဵၼ်သုၼ်ပဵၼ်သၢႆ ဢွၼ်ၵၼ်မႃး ၶဝ်ၸႂ်ၸူဝ်ႈၸႃး ၵဝ်ဢုမ်ႈမႂ်းႁွၵ်ႇ ၵဝ်ၸုပ်ႇမႂ်းၼူမ် ၵဝ်ၸူမ်းမႂ်းႁၵ်ႉ ၵဝ်ဝၵ်ႉမႂ်းၸေး ၵဝ်ဢိင် ၵွတ်ႇဢဝ်ၵႂႃႇ ပႆတၼ်းၸႂ် ပႆတၼ်းႁေႃပုမ်လီ ၼၢင်းသမ်ႉပေႃးၵႂႃႇ ဢုမ်ႈၵႂႃႇ လဵၼ်ႈဢဝ်ႁဵတ်းၼၼ် ၵမ်းၼႆႉ ပတ်ႉပတ်ႉပတ်ႉ မႃးယႂ်ႇမႃး ယႂ်ႇမႃး ယႂ်ႇမႃး ပေႃႈၵေႃႈဝႃႈ လုၵ်ႈယိင်းၶဝ်ၼႆႉ ပေႃးယႂ်ႇမႃး ၵႃႈသုင်မႃးတႄႉ ပေႃး တွၼ်ႈတႃႇတေႁဵတ်းလုၵ်ႈၶူၺ်ႁဝ်းၼႆႉတႄႉ ပေႃးဢမ်ႇၸႂ်ႈၶုၼ်ၸိၵျႃး တိုၼ်းၶႂ်ႈပၼ်ႁဵတ်းၼႃႇလႃႈ လုၵ်ႈယိင်းၶဝ်ၼႆႉ ပေႃးယႂ်ႇမႃး ၵႃႈလီႁၵ်ႉၼႃႇ လီႁၵ်ႉၼႃႇၼႆ လုၵ်ႈယိင်းဢွၼ်ႇၵေႃႈ ယႂ်ႇမႃး ယႂ်ႇမႃး ၶူပ်ႇပီပၢႆ 2 ၶူပ်ႇမႃး တေတၢင်ႇတၢင်ႇၸိုဝ်ႈၼၢင်းဝႃႈႁိုဝ် တေတၢင်ႇပၼ်ၸိုဝ်ႈၼၢင်းဝႃႈႁိုဝ် သမ်ႉၼႆမႃး ဢေႃႈ ၸိုဝ်ႈၼၢင်းဝႃႈ ၸၢင်ႈဝႃႈႁိုဝ် ၸိူင်ႉၼႆ ၸွင်ႇႁွင်ႉဢဝ်သြႃႇမႃးထႅင်ႈၵမ်း မႃးသြႃႇၵေႃႈ မႃးတၵ်ႉတူၺ်းၵႃႇလႃႇထႅင်ႈၵမ်း ၵႃႇလႃႇတူဝ်ၵီႈ သမ်ႉၼႆမႃးတၵ်ႉၵႃႇလႃႇတူဝ်ၵီႈ ၼိုင်ႈဝႆႉ ၼိုင်ႈတီႈပဵၼ်ၼိုင်ႈ ၼိုင်ႈလႄႈသွင် သွင်ပဵၼ်သၢမ် သၢမ်လႄႈသွင် ပွင်ၵၼ်ပဵၼ်ႁႃႈ ႁႃႈလႄႈသွင် ပွင်ၵၼ်ၸဵတ်း ၸဵတ်းလႄႈသၢမ် ပွင်ၵၼ် 10 10 လႄႈသွင် ပွင်ၵၼ် 12 ၼႃႈၼူၼ်း ၽွင်လုၵ်ႈယိင်းၸဝ်ႈၼႆႉ လူဝ်ႇတၢင်ႇပၼ်ၸွမ်း ဢၼ်ၼၢင်းဢႄႇၵမႄႈသီႇၼွၼ်းၽၼ်ၼၼ်ႉ ၵဝ်ၶႃႈယိင်းယွႆႈ ပေတၢင်ႇလူဝ်ႇတၵ်ႉမႃးႁွင်ႉၼၢင်းတႃႉ တႅင်းမူၺ်းၶိုၼ်း ၸပ်းၸိုဝ်ႈမၼ်းၽၼ်ၶႃႈယဝ်ႉ။ ႁွင်ႉၸွမ်းမၼ်းၼၢင်း ၸွမ်းၼႂ်းၵမ်ႇၼၢင်းၽၼ်ၶႃႈ။ ႁွင်ႉဝႃႈ ၼၢင်းမွၵ်ႇတႃႉတႅင်းမူၺ်းၶႃႈယဝ်ႉ။ ၼၢင်းမွၵ်ႇတႃႉတႅင်းမူၺ်း ပေႇတႃႇယဵင်ႈလူတူၺ်း မႄႈၵျွင်းၸိုင်ႈမဵဝ်းၼႆ ပေႇတႃႇလွၵ်းၼၢၼ်းၶၼၢၼ်းယႂ်ႇ မႄႈၵျွင်းၸိုင်ႈၼႆမႃးယဝ်ႉ။ လုၵ်ႈယိင်းၸဝ်ႈမၢင်းတြႃးၼႆႉၵေႃႈ ပိူဝ်ႈဝႃႈ ၼၢင်းႁၢင်ႈလီယွၼ်ႇလႆႈၽီလူင်းပၢၼ်ၶႃႈ။ ၼၢင်းၽၼ်လႆႈပၵ်းမွၵ်ႇတႃႉတႅင်းမူၺ်းၼႆလႄႈ ၸိုဝ်ႈမၼ်းၵေႃႈ လုၵ်ႈၵၢင်ၼႆၶႃႈ၊ ၸိုဝ်ႈၵေႃႈ လုၵ်ႈပိူင်ၼႆၶႃႈ။ ၼၢင်းမွၵ်ႇတႃႉတႅင်းမူၺ်း မၼ်း မၼ်းၵၢၼ်ၵၢၼ်လီၶႃႈယဝ်ႉ။ ပေႃးလႆႈၵေႃႈ ဢူႈၵေႃႈ ၸူမ်းၸူမ်းသိူဝ်းသိူဝ်း တႃမိုဝ်းလူင် မၢင်မွင်း မူတ်းမူတ်းၵမ်းဢေႈ ယႃႉၸူးၼႆဢႃႈ။ ၵမ်းၼႆႉ တၢင်းလုၵ်ႈယိင်းမၼ်း လႆႈမႃး 2 ၶူပ်ႇ 3 ပီမႃး ပေႃးလႆႈၵေႃႈ ပတ်ႉႁဵတ်းႁေႃသဝ်လဵဝ် ပၼ်လုၵ်ႈယိင်းယူႇၵူၺ်းလင်ၼိုင်ႈ။ ယဝ်ႉ တီႈၵႃႈၵၢတ်ႇၼႆႉၵေႃႈ ဢမ်ႇလႆႈၵႂႃႇၵႂၢႆး၊ တီႈၵႂႃႇၵႂၢႆးၼႆႉၵေႃႈ မႄႈယိင်းၶဝ် သမ်ႉပေႃးဢမ်ႇၽၢတ်ႇဢဝ်သဝ်ၶမ်းႁႂ်ႈလႆႈႁၢမ်ၵႂႃႇ။ သမ်ႉပေႃးဢမ်ႇပၼ်ၼၢင်းပႆလိၼ် တီႈၵိၼ်တီႈၵဵဝ်ႇၵေႃႈ ႁဵတ်းပၼ်ၶႅမ်ႉၶႅမ်ႉလႅပ်ႈလႅပ်ႈလႄႈ ငၢမ်းပေႃးတေၵႂႃႇ ဢဝ်တီႈၵႂႃႇၵႂၢႆးလႄႈ ဝႃႈပႃႇပူႇမူႇထႃႇ ယိပ်းယၢမ်းၵမ်ၵွင်ႈၵေႃႈ ပေႃးၵွႆးၸိုင်ႁူႉၸိုင် ပေႃးတၢင်းၵူႈတၢင်းၽႄသေမႆႈ။ ၸွင်ႇၼၢင်းဢဝ် ၸွင်ႇဢႃႇလႆႈၵႂႃႇလႄႈၵႆႉ တွၼ်ႈတႃႇတီႈဝႃႈ ၵူၼ်းၸၢႆး တေၵႂႃႇယၢႆႈ တေၵႂႃႇယၢႆႈ ဢၼ်ၼႆႉဢၼ်ၼၼ်ႉ မဝ်ႇၵိူဝ်း ယႂ်ႇၵေႃႈယႂ်ႇမႃး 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 ယႂ်ႇမႃးလႄႈ 4 ၶူပ်ႇ 5 ပီ 6 ၶူပ်ႇ 7 ပီ 8 ၶူပ်ႇ 9 ပီ 9 ၶူပ်ႇ 10 ပီမႃးဢေႃႈ။ ပေႃး 11 ပေႃးၼႆ ဢဝ်ၵႅမ်ၶွင်မႃးသွင် ဝႃႈ 12 မႃး သီႇၶျူဝ်းဝၢၼ်လႅင်မႃး ၸွင်ႁွင်ႉႁၢင်ႈလီၼႃႇဝႆႉ။ ပေႃး 13 မႃး လီၼီႇ သီႇသိူဝ်ႇ 14 ပေႃးသၢမ် 14 မႃး ပဵၼ်သူႇပီႈသၢဝ်သႅဝ်းယဝ်ႉ ၵမ်းၼႆႉ တိုၼ်းတၼ်းလႅဝ်း ပႆႇႁူႉ ၶိူဝ်းတူႉၶိူဝ်းၸူင်ႉၵေႃႈ ပေႃး 15 တူၵ်း 16 ထိုင်မႃးလႄႈ ၸဵမ်ၸႃႉ ၸီႉၵူႈပွင်ႇလၢႆလွင်ႈဝႆႉ ၸဵမ်ၵမ်းၼႆႉယဝ်ႉ မူႇႁူဝ်ၸဝ်ႈၼႆႉ ပိဝ်ယွင်ႈယွင်ႈ မူႇႁူဝ်ၸဝ်ႈၼႆႉ ပိဝ်ယွင်ႈယွင်ႈမႃး ၵမ်းၼႆႉ လွင်ႈၶိူဝ်းၸူႉၵူႈၵေႃႉၼွၼ်း ပေႃးဢၼ်ၼႆႉဢၼ်ၼႃႇ ၶႂ်ႈလႆႈၶႂ်ႈႁၼ်ဝႆႉဢွင်ႇ ၵမ်းၼႆႉ ပေႃးၼွၼ်းၽၼ်ၶႅင် ၵူၼ်းၸၢႆးမႃးယၢႆးမႃးယႅၵ်ႈဢွင်ႇ ၵမ်းၼႆႉ ဢူၺ်း ၵိၼ်ၶဝ်ႈၵိၼ်ၽၵ်းၵေႃႈ သၢင်ႈမီးၵေႃႉတေပျေႃႇၼႆ လူးၵွၼ်ႇၼႃႇ။ ဢသၢၵ်ႈလႆႈ 16 ဢူၵ်း တၼ်းမၢၵ်ႇၸွၵ်း ၶဝ်ဝႆႉၵေႃႈ ၶဝ်ဝႆႉ တိုၼ်းၼိူဝ်ႉတဵမ်ၶဝ်ၼိူဝ်ႉတႄႉ ၼင်ဝႆႉၶဝ်သွတ်ႇသွတ်ႇၵေႃႈ မႆႈယွမ်း။ ႁဵတ်းၼႆမႃးဝႆႉ ဢသၢၵ်ႈလႆႈမႃး 17 ပဵၼ်သၢဝ်ယဝ်ႉ၊ ဢသၢၵ်ႈလႆႈမႃး 17 ပဵၼ်သၢဝ် ၶႂ်ႈၶဝ်ႈယွမ်း လွမ်ထွင်ႈၵၢင်မႃးလႄႈ တႃၸႂ်ဝတ်ႉၶမ်း ဝၼ်းယၢမ်းပီပၢၼ် လဝ်ႈဢၼ်သုတ်းၵေး ဢေးလီပၢင်ၼွၼ်း ၵွၼ်းလီပၢင်လဝ်ႈ သင်ႇသဝ်းတဵၼ်းၼေႃႈ တီႈဢၼ်ၸိူင်ႉၼင်ႇၵႃႈမႅင်းၵေႃႈ တႃမႂ်ႇၸွင်ႇၵႄႇလေႃႇမၼ်း ယႃႇၼႃႇၼႃႇဝႃႈ လုၵ်ႈယိင်းၶုၼ်လူင်မၢင်ႇၵီႇ ၽုင်မီးသတၢင်ႇဢွၼ်ႇ လုင်းပႃႈၼႃႈမိူင်းၸိုင်ႈ ၸိၵ်းၸွမ်ယိင်းမူၼ်ႈသေၸႃႉယဝ်ႉ။ ယဝ်ႉ ၵမ်းၼႆႉ ပိူၼ်ႈၵေႃႈၶႂ်ႈလႆႈဢႃႈ မိူင်းတူၵ်းမိူင်းဢွၵ်ႇ ပွင်ႇပႃႈတၢၼ်း ပိူၼ်ႈဢွၼ်ၵၼ်ၵေႃႈမႃးထၢမ်ယဝ်ႉ။ ၶဝ်ၵေႃႈၶႂ်ႈလုၵ်ႉၶုၼ်မႃး ၶုၼ်ႁေႃၶမ်းမိူင်း ၽွင်းမႃးဝၢတ်ႈတီႈ ၵူၺ်းၵႃႈ ဢူႈၶဝ်ဢမ်ႇပၼ်ၽႂ် ဢမ်ႇပၼ်ၵေႃႉလႂ် ဢမ်ႇပၼ်ၽႂ် လုၵ်ႈၵေႃႈတင်းသဵင်ႈလဵၵ်ႉယူႇ ဢသၢၵ်ႈဢလႆႈ 17 ပီဝႆႉ သူမႃးထၢမ်ၼႆတႄႉ ၵဝ်ဢမ်ႇပၼ်ၽႂ်။ မိူဝ်ႈလဵဝ်ၼႆႉ ဢသၢၵ်ႈလႆႈ 20 ပၢႆမႃး ၵွပ်ႈပိူဝ်ႈၵေႃႈ ၵဝ်ၵွႆႈပၼ်သူၵႂႃႇ။ မိူဝ်ႈလဵဝ်ၼႆႉၵေႃႈ ဢသၢၵ်ႈလႆႈ 17 ပီ ဢဝ်တိုၵ်ႉဢဵတ်းလူလူ သူတေႁၵ်ႉ သူတေထၢင်ႇၼူတ်ႈ မိူဝ်ႈၵေႃႈ ဝူတ်ႈၵႂႃႇမႃး လေႃးၵီႇလူင်တိူင်းမႄႈမႃးလႃႈ 24 ပီ လုၵ်ႈၵဝ်ၼႆႉတႄႉ ပေႃးမႃးသၢမ်ၼႆႉ 20 ပၢႆ 22 ၼႆႉတႄႉ ၵဝ်ပႆႇပဵၼ်ၼႃႈႁိူၼ်းတႃယေး ဢဵတ်းလူယိင်းၵဝ်ၼႆႉတႄႉ ႁႃပဵၼ်သၢဝ်သူလွတ်ႈၵွႆး ဢၼ်သူၶႂ်ႈႁၵ်ႉၶႂ်ႈၵႂႃႇတႄႉ လွင်ႈၶႂ်ႈယႃႇၵႂႃႇၵၼ် ပၼ်ၵမ်ႈပၼ်ၵမ်ႈပၼ် လုၵ်ႈယိင်းၵဝ် သူတီႈၵဝ်ပေႃးၵမ်ႈပၼ်ၼႃႇ ပၼ်ၽႂ် မိူဝ်ႈလႂ်မႃးထၢမ်ၵေႃႈဢမ်ႇလႆႈ။ ယဝ်ႉ ၵမ်းၼႆႉ တင်းတိုၵ်ႉပဵၼ်သၢဝ် ၼွၼ်းလႅဝ်းၵေႃႈ ၼွၼ်းတႂ်ႈၶႃႈ သွၼ်းလႆႈတႅဝ်းၵၢင်ႈငွမ်ႈဝႃႈ ဢၼ်လႂ်ၵေႃႈ တၵ်းပျေႃႇတၵ်းမူၼ်ႈ ပူၼ်ႉသဵင်ႈတီႈၼင်ႇဝႃႈ ယူႇသၢင်ႈႁေႃၵၢင်ႈ ၶီႈသုမ်ႇမၼ်းမူၼ်ႈၸႂ်ၸိူဝ်း တူဝ်တူဝ်ယွတ်ႈၶိူဝ်း တိုတ်ႉဢွင်ႇယွင်ႈ ႁိုဝ်ပႃႇမီႇၵေႃႈ ၼွၼ်းပွင် သူပ်းၸွႆႈၼၢင်း ထၢၼ်ႇယၢင်ႇဝႆႉ ၸွင်ႇႁွင်ႈၽွင်ႈ မိူဝ်ႈယၢင်ႇတိုၵ်ႉႁႃလဝ်ႈ ယုမ်ႉတေႃႇပိူၼ်ႈတၢၼ်ႇတၢၼ်ႇ ၵွပ်ႈပိူဝ်ႈၼႃႈႁၢၼ်ႇ ယုမ်ႉၸူးၽႂ်ၵေႃႈ ပေႃးမဝ်။ ယဝ်ႉ ၵမ်းၼႆႉ တႃႇတေတူတ်ႈတႆႇၶႆႈၸၢပ်ႈထႅင်ႈ ဢလွင်းတေႃႇၽြႃးပဵၼ်ၸဝ်ႈႁဝ်း မိူဝ်ႈၵႆႈၵွၼ်ႇ၊ တူတ်ႈတႆႇၶႆႈၸၢပ်ႈထႅင်ႈၵွၼ်ႇ။ ဢလွင်းဢွၼ်ႇၸဝ်ႈႁဝ်း မိူဝ်ႈၵႆႈၼၼ်ႉ၊ ဢလွင်းဢွၼ်ႇၸဝ်ႈႁဝ်း မိူဝ်ႈၵႆႈၼၼ်ႉ ဢသၢၵ်ႈမၼ်းၸဝ်ႈၵေႃႈ လႆႈမႃး 3 ၶူပ်ႇ 4 ပီ 4 ၶူပ်ႇ 5 ပီ၊ မၼ်းၸဝ်ႈၵေႃႈ ၵႆႉၵႂႃႇၸွမ်းပေႃႈၸွမ်းမႄႈမၼ်းၸဝ်ႈဝႃႈ။ ၵမ်းၼႆႉ ၶဝ်ႈထိုင်ၶဝ်ႈၶိူဝ်း ၵႂႃႇႁႃမႆႉႁႃတွင်၊ ၵမ်းၼႆႉ ဢမ်ႇမီးဢူႈ ၵမ်းၼႆႉ ဢမ်ႇမီးဢူႈ ဢမ်ႇမီးမႄႈ ၵေႃႈတေလႅၵ်ႈၶႄလႅၵ်ႈၶိူဝ်း လႅၵ်ႈၶဝ်ႈလႅၵ်ႈၽူႈၼဝ်ႈပိူၼ်ႈ ၸင်ႇလႅၼ်ႈလဵင်ႉယဝ်ႉ။ ဢသၢၵ်ႈ 9 ပီ ထိုင်မိူဝ်း 10 ပီ ယူႇလီၵိၼ်ဝၢၼ်ဢလွင်း ယူႇႁိူၼ်းပဵင်းတူဝ်ယေႃႈ ၵမ်းၼႆႉ ၽၢၼ်ႇပေႃႈလေႃးမႄႈဝႆႉယဝ်ႉ။ မႄႈတေတၢႆၵေႃႈ မႄႈပၼ်သၢႆၵႂၢမ်းယၢမ်းၽွင်း ဢလွင်းၸဝ်ႈမၢင်သႂ်ပၼ် ႁႂ်ႈပၼ်ပိၼ်ႇၸႃႇဝႃႈ လုၵ်ႈၵဝ်မီးၵိၼ်ဢထိၼႃႇတၼႃႇၼၼ်ႉ ယႃႇပေလၵ်ႉသင်ပိူၼ်ႈ ႁႂ်ႈၵမ်ၵႂႃႇၼႂ်းၵၢင်ဝၼ်းငၢႆႈ သႅင်လုၵ်ႈၶမ်းၸႂ် မႄႈၸိုင်ၵေႃႈ လၢတ်ႈဝႆႉ ဢူႈတမ်ၸိုင်ၵေႃႈလၢတ်ႈဝႆႉ ႁႂ်ႈလႆႈၵမ်လွင်ႈလူၺ်ႈသိၼ်ၸီႇလႃႉ ၽိင်ႈၼႆႉႁူႉယူႇယဝ်ႉ ၽၢတ်ႇၸႂ်ယူႇယႃႉ လွင်ႈၵူၼ်းၼႆႉမၢင်သႃႇ ယၢမ်ႈၸူးယူႇလႄႈ ၵမ်သိၼ်ႁႃ မီးၼင်ႇၼႆၼေႃႈ မီးၼင်ႇၼၼ်ယဝ်ႉ။ ယဝ်ႉ ဝႃႈဢီႈမႄႈၶဝ် တၢႆၵႂႃႇမႆႈ သမ်ႉၽႃႇၸၢၵ်ႈၵွင်ႈ ဢလွင်းမၢင်သႃႇၵႅၼ်ႇၸဝ်ႈ မၼ်းၸဝ်ႈမီးၶဝ်ႈၵေႃႈ သမ်ႉၵႆႉၵႃႈတၢင်ႇ မၼ်းၸဝ်ႈမီးၶဝ်ႈၵႆႉၵႃႈတၢၵ်ႇ တီႈၽီမႆႉႁူးၼူ တီႈတိူဝ်ႉမႆႉ ဢသၢၵ်ႈမၼ်းၸဝ်ႈၵေႃႈ ယႂ်ႇမႃး 11 12 13 14 15 16 ဝႆႉဢေႃႈၼႃႇ။ လႆႈမႃး 17 18 ပႅတ်ႇမႄႈဝႆႉ ၵူင်ထဝ်ႈ ပေႃးထိုင် 19 20 ၵူၼ်းၶၢမ်ႇလႆႈလူး။ ဢဝ်ၵိုတ်းၵၼ်လႆႈလူးၵႂႃႇ။ ဢသၢၵ်ႈၸဝ်ႈလႆႈ 18 မိူဝ်ႈတေလႆႈ 18 ၼၼ်ႉ ၽီမႆႉႁူး ၽီၵူး ၽီဝႆႈ ၽီလွႆ သမ်ႉၸိုင်ပၢင်ႇၵၼ်ဝႃႈၼႆ။ ႁဝ်းတေဢိူဝ်ႈ ၸၢႆးဢိူၺ်း ဢၢႆႈတုၵ်ႉၵတႃႇၼႆႉ ၵႆႉမႃးလဵင်ႉၶဝ်ႈႁဝ်း ၵူႈၼႂ်ၵူႈၼႂ်ၼႆႉ ႁဝ်းလူဝ်ႇလႆႈမီးၵျေးၸူးဢိူဝ်ႈ။ ႁူဝ်တွင်ၶၢင်ၵေႃႈ ႁၢင်တွင်ဝၢႆႇဢိူဝ်ႈ၊ ႁူဝ်တွင်ဝၢႆႇၵေႃႈ ႁၢင်တွင်ၶၢင်၊ ၵူၼ်းၶူင်းၵၢင် ၵႆႉမႃးတၢင်ႇၶဝ် တီႈၽီမႆႉႁူးလူင်ၼႆႉ လူဝ်ႇလႆႈပၼ်ၵျေးၸူး တီႈမၼ်းယူႇယူႇဢေႈ။ ၽီမႆႉႁူးလူင် ဢုပ်ႇၵၼ်ၵေႃႈမႆႈ ဢႅဝ်ႇသင်ပၼ်ၼႃႇ ၸဝ်ႈၵဝ်ႇဝႃႈ ၸဝ်ႈပေႃးယၢပ်ႇၼႃႇ ယႃႇပေၼၼ်ၼႆႉ။ ပေႃးဢဵတ်းလူၵေႃႈ ဢဝ်တင်းသိူဝ်ႈၼင်ၼူၼႆႉ ပၼ်မၼ်းၼိုင်ႈဢိူဝ်ႈ။ ပေႃးမၼ်းလႆႈၼိုင်ႈသိူဝ်ႈၼင်ၼူယဝ်ႉ ၼိုင်ႈၶမ်ႈၼႆႉ ႁႂ်ႈမၼ်းၵႂႃႇလၵ်ႉငိုၼ်းပိူၼ်ႈ ၼိုင်ႈပျႃး ၼိုင်ႈပျႃး ၼိုင်ႈလိူၼ်ၼႆႉ သၢမ်ၶၼ် ႁွမ်ပၼ်မၼ်းတုၵ်ႉၶ။ လူဝ်ႇႁဵတ်းၼႆဢိူဝ်ႈ ဢဝ်သိူဝ်ႈၼင်ၼူၼႆႉ ဝႆႉၼိူဝ်ၶဵင်ႇဢွၼ်ႇ ဢၼ်တီႈမၼ်းၵႆႉမႃးတၢင်ႇၶဝ်ၼႆႉဢိူဝ်ႈ။ ၵမ်းမိူဝ်ႈပၼ်ၽၼ်မၼ်းၼႆႉ ၵမ်ႈၽွင်ႈ ၽီၵမ်ႈၽွင်ႈ မႃးပၼ်ၽၼ်မၼ်း ၵမ်းမိူဝ်ႈတိုၵ်ႉၼွၼ်း ၼႂ်းၵႃႈႁိူၼ်းမၼ်းၵေႃႈဝႆႉ။ ဝႃႈၵႃႈၵုၼ်လီမွၼ်းၸႃႇ ယွတ်ႈၶမ်းဢၢႆႈတုၵ်ႉၵတႃႇ ၵွႆးၵႃႈ မိူဝ်ႈၽုၵ်ႈ ပေႃႈၵႅၼ်ႇၸဝ်ႈ ဢွၵ်ႇၵႂႃႇ မိူဝ်းၶဝ်ႈၽူၺ်ႁူင်း ဢၼ်ၼင်ႇတီႈဝႃႈ ၶႃႈၸူဝ်ႈၵႃႈၸႃႇ ၵႃႈၶႃႈၸူဝ်ႈတင်းသဵင်ႈလႄႈ မႅင်ႇဢုတ်ႉၸႃႇၵုၼ်ႁဝ်းယဝ်ႉ ပၼ်တင်းသိူဝ်ႈၼင်ၼူၼ်း ၶိုၼ်ႈၼိုင်ႈၵႅၼ်ႇၵွႆလဝ်းႁၢင်ႈပွမ် ၵႅၼ်ႇၵွႆလဝ်းဢွမ်ႈပွမ် ၵွႆးၵႃႈ ပေႃးၸဝ်ႈၼိုင်ႈတင်းသိူဝ်ႈၼင်ၼူယဝ်ႉ ဢဝ်ၼႆၵေႃႈ ႁၼ်ၶမ်း ဢၼ်ဢၸၢႆးၵဝ်လၵ်ႉၶူဝ်းၶွင်ဢုတ်ႉၸႃႇ ယေႈၶမ်း ယေႈၶမ်း ၵႂႃႇလၵ်ႉငိုၼ်းပိူၼ်ႈ ယေႈပျႃး ယေႈပျႃး တေၼႃႇဝႃႈ မၢၼ်ႇယႃႇ ဢဝ်ႁွတ်ႈႁိူဝ်းယေး ယေႈလိူၼ်သၢမ်ၶၼ် တေၼႃႇဝႃႈ သပ်ႉထႃႇမီးၼႆဢဝ် သင်ၼၼ်ႉ ၸဝ်ႈထၢင်ႇႁၢင်ႈၵိၼ် ၵိၼ်ၼွၼ်း ၼွၼ်းၵႂႃႇ ၶၢဝ်းၵႆၵေႃႈ ဢမ်ႇလႆႈဝႅၵ်ႇၶိုၼ်းၶႄႇ ဢမ်ႇလႆႈဝႅၵ်ႇၶိုၼ်းၶႄႇ ၵွႆးၵႃႈ ၵမ်းၼႆႉ လုၵ်ႈၵႄႇတၢင်းတုၵ်ႉၶ ဢိတ်းၼိုင်ႈ ၸဝ်ႈဢိူၺ်း ၸဝ်ႈဢိူၺ်း ၵွႆးၵႃႈ မိူဝ်ႈလဵဝ်ၼႆႉ ၸဝ်ႈၵေႃႈ ၵႆႉၵႂႃႇတၢင်ႇတီႈဝႃႈ ၶႃႈၸူဝ်ႈဢၵျူဝ်းၼႆႉ ၵွင်ႈတီႈၸိုဝ်ႈဝႆႉ သႅၼ်သွင်ႁူလူင်ၼၼ်ႉလႄႈ ၸွင်ႇလႆႈဢဵတ်းလူလႆႈပၼ် သိူဝ်ႈၼင်ၼူၸဝ်ႈပိုၼ်ၼိုင်ႈယဝ်ႉ။ ၵွႆးၵႃႈ ယၢမ်းၽွင်းမိူဝ်ႈလဵဝ်ၼႆႉ ၸဝ်ႈဢဝ်ဝူၼ်ႉတူၺ်းလီလီသေလႄႈ ဢဝ်တင်းသိူဝ်ႈၼင်ၼူသေလႄႈ ၼိုင်ႈၵႂႃႇလၵ်ႉၶူဝ်းၶွင်ပီႈၼွင်ႉပိူၼ်ႈ ငိုၼ်းပိူၼ်ႈၶမ်းပျႃးပျႃး ၵႂႃႇဢဝ်သေ ငိုၼ်းၶမ်းႁိူၼ်းလႂ်မႃးၵေႃႈယဝ်ႉ ၸဝ်ႈၼႆႉ ဢမ်ႇလႆႈဝႅၵ်ႇၶႄႇပႅၵ်ႇၶိုၼ်းၼင်ႇယဝ်ႉ။ ၵမ်းၼႆႉ ၸဝ်ႈလၵ်ႉငိုၼ်းပိူၼ်ႈၶမ်းပျႃးယၢပ်ႇလႃႈ ယႃႇမႆႈၸႂ်သင်ၼႆ ပွၵ်ႈမၼ်းၸိူင်ႉၼႆၵေႃႈ ပေႃးမိူဝ်ႈလဵဝ်မႃး မၼ်းတေပႃးလွင်ႈၵႂႃႇတၢင်ႇၶဝ်ႈလႆႈမႆႈ ပေႃးတၢင်ႇၶဝ်ႈၵႂႃႇႁၼ်တႄႉမႆႈ ႁၼ်မၢင်ဢွၼ်ႇလွႆၵေႃႈ သိုဝ်ႉၼိုင်ႈၶိင်ႇဢဝ် သိုဝ်ႉၼင်ၼူ ၶႅမ်ႉၸႃႉတႄႉမႃး ၵေႃႈတေၼိုင်ႈတူၺ်းလႃႈ ဝႃႈမႆႈ ပေႃးၸဝ်ႈမႃးၼိုင်ႈတူၺ်းၵေႃႈ ပဵၼ်ၼူတႄႉ ပေႃးၸဝ်ႈပဵၼ်ၼူတႄႉၵေႃႈ လႅၼ်ႈၶိုၼ်ႈဝႆႉထုင်းဝႆႉဢဝ်ၼႃႇ လႅၼ်ႈၵႂႃႇၵိင်ႇမႃးၵိင်ႇ လႅၼ်ႈၵႂႃႇၵိင်ႇမႃးၵိင်ႇ ၶႂ်ႈလႅၼ်ႈဢီႈ လႅၼ်ႈၶႂ်ႈၵွပ်ႈတီႈၵႂႃႇ ဝႃႈၵေႃႈမႆႈ ၶႂ်ႈၵႂႃႇတီႈၵႂႃႇ ၵေႃႈမႆႈ ၵူဝ်တူၵ်းဢဝ်ဢဝ်ၼႃႇ ၵေႃႈမႆႈ ဢဝ်ဢူၵ်းဢွၼ်ၵေႃႈ ၵိင်ႇဢွၼ်ၵၢၼ်းၼႆႉ ပဵၼ်ၸပ်းပဵၼ်မိုဝ်းဢၼ်လႅၼ်ႈၵႂႃႇတီႈဝႆႉ ၵၢၼ်တႆႇတႆႇလွင်ႈၵႂႃႇလူး လႆႈတႄႉလႆႈလၵ်ႉငိုၼ်းပိူၼ်ႈ လႆႈတႄႉလႆႈၽွင်ႁူလူင် လႆႈမဵဝ်းၼူ လႆႈတႄႉၽွင်ႁူလူင် ၸႃႉတႄႉလႄႈ ၵေႃႈမႆႈ ဢဝ်မႃးၽႅဝ်ၵႂႃႇႁိူၼ်းမၼ်းၸဝ်ႈယဝ်ႉ။ မၼ်းၸဝ်ႈၵေႃႈ ၶဝ်ႈမႃး မၼ်းမႃးဝူၼ်ႉတူၺ်း ဝႃႈလႄႈမႆႈႁႄႉ မႄႈၵဝ်လၢတ်ႈဝႆႉ ဢူႈၵဝ်လၢတ်ႈဝႆႉ သမ်ႉဝႃႈ ယႃႇလၵ်ႉသင်ပိူၼ်ႈ ယႃႇပေလၵ်ႉငိုၼ်းလၵ်ႉၶမ်းပိူၼ်ႈ တူၵ်းတႃၽီသမ်ႉတႄႉၵေႃႈ လၵ်ႉၶမ်းပျႃးပျႃး တႃႇဢူႈမႄႈၵဝ်လၢတ်ႈဝႆႉလႄႈ တၢင်းၽီလၢတ်ႈၼႆႉ ဢမ်ႇမႅၼ်ႈၵၼ် ဝႃႈလႃႈၵေႃႈ ပေႃးထွမ်ႇၵႂၢမ်းဢူႈမႄႈၼႆႉ ဢမ်ႇလီ ပေႃးထွမ်ႇၵႂၢမ်းၽီ ၸၢင်ႈမျၢတ်ႈႁိုဝ် ဝႃႈလႃႈၵေႃႈ ပေႃးထွမ်ႇၵႂၢမ်းၽီၼႆႉ ဢမ်ႇလီ ပေႃးထွမ်ႇၵႂၢမ်းဢူႈမႄႈ ၸၢင်ႈမျၢတ်ႈႁိုဝ် ၵဝ်တေလၵ်ႉတူၺ်းလႃႈ မၼ်းတေပဵၼ်ႁဵတ်းၵေႃႈ လႆႈလၵ်ႉမႃးတူၺ်းလႃႈ ၶမ်ႈၼႆႉၵေႃႈ လႆႈမိူဝ်းမႃးတူၺ်းပျႃးၵွၼ်ႇၵႂႃႇ မိူဝ်ႈၽုၵ်ႈ ဢၢႆႈႁၢင်ႈႁႃၸၢႆႇၵိၼ် ဝႃႈလႄႈ မႄႈ ပေႃးၵၢင်ၶမ်ႈမႃး မၼ်းဢွၵ်ႇ ၼိုင်ႈၼိုင်ႈ တင်းသိုဝ်ႈၼင်ၼူ မၼ်းၸဝ်ႈလႅၵ်ႈၵၼ်ဢႃႈ ၸဝ်ႈႁူႉတႃၶႃႈ ၶေႉၶေႉ ဝႃႈၵေႃႈလႆႈ ပၼ်ႇၵႂႃႇၶိုၼ်းၽၵ်းၵႃႇၶဝ်မႃး ၶိုၼ်းၽၵ်းၵႃႇ ဢၼ်ဝႃႈၶိုၼ်းၽၵ်းၵႃႇၼႆႉ ၽၵ်းၵႃႇၸဝ်ႈၼႆႉၼႆ ပဵၼ်ၽၵ်းၵႃႇၶႃႈၵိၼ်ၵူၼ်းထႃႈမၼ်းၵေႃႈမႆႈ တဝ်ႈၶဝ်ၶိုၼ်းၶဝ်ယိုဝ်းပိူၼ်ႈၵႂႃႇမႆႈ ယိုဝ်းပိူၼ်ႈၵေႃႈ ၼပ်ႉၽူၼ်ၵေႃႈ ၽူႈပိူၼ်ႈၵေႃႈ ဢမ်ႇတိုၼ်ႇၼၼ်ႉၼႃႇ မၼ်းၵေႃႈ မိုၼ်းတႃမၼ်းၸဝ်ႈ ၸဝ်ႈၵိၼ်ၽႃႇ ၺႃးတႅင်းၵႃးၵဝ်ႇပျႃးလႄႈၵေႃႈမႆႈ ၵၢပ်ႈလူင်းမႃးဢေႃႈ။ ၵၢပ်ႈလူင်းမႃး တွင်ႇတွင်ႇတွင်ႇ မႃးမႆႈ ဢေႃႈ မႃး မႃးၽႅဝ်ၵႂႃႇတီႈႁူၶူႈလႆမၼ်းၸဝ်ႈဢႃႈ မႃးဝူၼ်ႉၼႃႇၵေႃႈမႆႈ ဢေႃႈ ဢူႈၵဝ်ၵေႃႈဝႃႈ ယႃႇပေလၵ်ႉ မႄႈၵဝ်ၵေႃႈဝႃႈ ယႃႇပေဢဝ် လုၵ်ႈတႃၵဝ်ၼႆႉ သမ်ႉလိူဝ်ၵႂၢမ်းပေႃႈၵႂၢမ်းမႄႈ ပိူၼ်ႈဝႃႈၵူၼ်းၸႂ်ငႄႈ ပိူၼ်ႈဝႃႈသူတေႃႇၵွင်ယဝ်ႉ ဢူႈၵဝ်ၵေႃႈလၵ်ႉထွမ်ႇ မႄႈၵဝ်ၵေႃႈလၵ်ႉထွမ်ႇ ၼႆႉတႄႉပဵၼ်ငိုၼ်းၽၵ်းၵႃႇလူင်ၵဝ်မႃးၼႆႉ ပိူၼ်ႈပဵၼ်ၶႃႈၵိၼ်ၵူၼ်းထၢမ်လူင် မိူဝ်ႈလဵဝ်ၼႆႉ ပေႃးၵဝ်ဢမ်ႇသူင်ႇၶိုၼ်းပိူၼ်ႈၼႆ ၵဝ်ထုၵ်ႇဢပျႅတ်ႈၵူၼ်းၽၵ်းၵႃႇယဝ်ႉ။ ၵဝ်မိူဝ်းသူင်ႇၶိုၼ်းၵွၼ်ႇၵႂႃႇ ၶိုၼ်းၵၢပ်ႈတွင်ႇတွင်ႇ ဢဝ်မိူဝ်းဝႆႉ ဢဝ်မိူဝ်းသူင်ႇၵႂႃႇၼႆ ၶိုၼ်းမႃးပဵၼ်ယဝ်ႉ။ ဢေႃႈ ၼႆႉ မိူဝ်ႈၽုၵ်ႈႁႃၶႄႇယႃႇၽိုၼ်းၶၢႆ ပေႃးၵဝ်လႆႈၶမ်ၶမ်မႃးဝႃႈ ႁိုဝ်ဝႃႈ မီးၽီၸႂ်ႁဵတ်းၼႃႇ မေႃႈမႃးၶမ်ၼႆႉၵႄႈ ဢဝ်ဢႃႈ ဝႆႉၵႃႈ ပေႃးတေၵႂႃႇလၵ်ႉဢဝ်ငိုၼ်းၽၵ်းၵႃႇတႄႉ ဢမ်ႇၸႂ်ႈ ၶမ်ၼႆႉတႄႉ ၵႂႃႇမိူဝ်းလၵ်ႉငိုၼ်းသထေး လၵ်ႉငိုၼ်းသထေးပိူၼ်ႈၼမ်ၼႃႇ ႁၢႆၵႂႃႇၵႃႈၵေႃႈ ပိူၼ်ႈႁူႉ ပဵၼ်တီႈၸူးမႅင်းငိုၼ်းသထေးဝႃႈၼႆ ပေႃးၵႂႃႇၵမ်းၼႆႉ ၼိူဝ်သိုဝ်ႈၼင်ၼူၼႆႉ မူတ်းဢႃႈ ၽၵ်းတူၼၼ်ႉ ၸဝ်ႈၵႂႃႇ ၶေႃႈဝႆႉ ၵႂႃႇ ၶွတ်ႇပေႃးၸွတ်ႇပေႃးၸေး မိူဝ်းဝၢင်းသွၵ်ႈ ဝၼ်းလဵဝ် ယေးၶိင်းသထေးၶဝ်ဝႆႉ ၵႂႃႇၵၢပ်ႈဢဝ်မႃးလႄႈ မႃးပျႃးၵႄႈ ၵႂႃႇမႃး တွင်ႇတွင်ႇ လႅၼ်ႈလူင်းမႃး သမ်ႉမႃးၽႅဝ်ၵႂႃႇ သိုဝ်ႉႁူႉၵိုၼ်ႇဝႃႈၵေႃႈမႆႈ ဢေႃႈ ပေႃႈမႄႈၵေႃႈဝႃႈ ယႃႇပေလၵ်ႉယဝ်ႉ ၵေႃႈမႃးၽႅဝ်ၵႂႃႇႁိုဝ်ၼႆ ပေႃႈမႄႈၵေႃႈဝႃႈ ယႃႇပေဢဝ် သမ်ႉပေႃးဝႃႈၵဝ်ယဝ်ႉ ၵဝ်လႆႈသွင်ၵႂၢမ်းၽီၼႆႉ ဢမ်ႇလီၼေႃႈ ၼေႃႈ။ ၽီၼႆႉ ၶဝ်ၵမ်မုၵ်ႉသႃႇဝႆႉလူင်၊ ဢတိၼ်ႇၼႃႇ ၶဝ်ၵမ်လူင်၊ ၽီၼႆႉ ဢမ်ႇၸၢင်ႈပႅတ်ႉဝႆႉလူင်။ ၵေႃႉၼႆႉတႄႉ ၵေႃႈဢမ်ႇၸႂ်ႈဢႃႈ၊ ၵွၼ်ႇၶိုၼ်းမိူဝ်းပၼ်ဝႆႉ သထေးၵေႃႈ တူဝ်ယၢပ်ႇ ပေႃးပိူၼ်ႈၵႃႉဢဝ်ၶၢႆဢဝ်ၵေႃႈ ပိူၼ်ႈၸၢင်ႈမၢၵ်ႈၸၢင်ႈမီးၵေႃႈ ပိူၼ်ႈၵႃႉပိူၼ်ႈၶၢႆ ပိူၼ်ႈၸၢင်ႈမၢၵ်ႈၸၢင်ႈမီးၵေႃႈ သမ်ႉၽၢၼ်ၵေႃႈ သမ်ႉလၵ်ႉၶူဝ်းပိူၼ်ႈမႃးၵေႃႈ ၶႅၼ်းၽၢၼ်ထႅင်ႈၸၢတ်ႈၼႃႈၵွၼ်ႇၵေႃႈ မိူဝ်းၽႃႈပိူၼ်ႈၸွင်ႇၶိုၼ်းၼႆႉၵေႃႈ တွင်ႇတွင်ႇ ၶိုၼ်းဝႆႉ မိူဝ်ႈဝၢင်းၼႆႉ ယိင်ႈၶွၵ်ႈၼႆႉ ပႆၶိုၼ်ႈမႃးလႄႈၼေႃႈ။ မိူဝ်ႈၽူႈၵမ်ႉၵပ်း ၽၼ်းၶဵၵ်ႈၽၼ်းၽိုၼ်းၵေႃႈမႃး ၵမ်ႈၸူးတႄႉတႃႉ လၵ်ႉငိုၼ်းၼႃႇ ၽၼ်းၽိုၼ်းၼႆႉ ယၢပ်ႇၼႃႇ မိုဝ်းပွင်းၼႃႇ မိုဝ်းပွင်းၼႃႇ ၸႂ်ႈ ၸႂ်ႈ ပေႃးႁႂ်ႈယၢၵ်ႈၵိၼ်မႆႉၼႆတႄႉ ထၢမ်ၶၢႆပိူၼ်ႈၼႆႉ တႃပေႃးလိူၵ်ႈဢႃႈ တႃပေႃးလိူၵ်ႈမႃး တေႃႇႁႃလႆႈၵိၼ်မူႇပေႉ တႃႇႁႃဢဝ်ၵၢၼ်ၽီဝႃႈ ၶမ်ပျႃးပျႃးဝႆႉ မွမ်ႇလႆႈႁႅင်းၶႃႈၼႃႇ ၶမ်ၸူဝ်ႈမႃး လၵ်ႉငိုၼ်းၸဝ်ႈဢမၢတ်ႈၶဝ်မႃး ငိုၼ်းဢမၢတ်ႈၼၼ်ႉတႄႉ ဢမ်ႇယၢပ်ႇလူင် မႃးၵေႃႈ ပဵၼ်ငိုၼ်းသူးငိုၼ်းမွၼ်လူင် ၵိၼ်ငိုၼ်းဢမူႉသူးလႃႇလူင် ႁူၸိုၼ်းတဵၵ်း ႁူလဵၵ်းယုၵ်ႉလူင် ငိုၼ်းၶဝ်တႄႉ မၼ်းပဵၼ်ငိုၼ်းမွၼ်လူင် ငိုၼ်းသူးဝူဝ်းသူးၵႂၢႆးလူင် ငိုၼ်းၽူႈၸၢႆးၵူၼ်းမႄႈယိင်း မႄႈယိင်းၵူၼ်း ၵူၼ်းၸၢႆးလူင် ငိုၼ်းငရၢႆးလူင် ၼၼ်ႉတႄႉ လူဝ်ႇဝႃႈသင် ၵေႃႈ ၵႂႃႇၵမ်းသူးတႄႉ ပႃးပျႃး ၵၢင်ၶမ်ႈမႃးဢေႃႈ ပႆမိူဝ်ႈၶိင်းဢမၢတ်ႈတူင်ႇတႄႉၵေႃႈ မႄႈတဝ်ႈၶိုၼ်းမိူဝ်းၵၢပ်ႈဢဝ်မႃးပျႃး တွင်ႇတွတ်ႇ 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 ဢဝ်ၽႅဝ်ၵၢင်တၢင်းၵေႃႈလႆႈ ဢေႃႈ ၵဝ်ဢဝ်မႃးၼႆႉ မၼ်းၸၢင်ႈငိုၼ်းၵႅတ်ႇငိုၼ်းၸႃႇလူင်ၼႆႉ မၼ်းပဵၼ်ငိုၼ်းလွင်ႈလူၺ်ႈၵူတ်ႉၽူဝ်ၵူတ်ႉမေးလူင် မၼ်းငိုၼ်းၽူဝ်ၵူတ်ႉမေးလူင် ငိုၼ်းဢဝ်ဝူဝ်းဢဝ်ၵႂၢႆးလူင် ငိုၼ်းၶွၼ်ႇၼိူဝ်ႉၶွၼ်ႇၼင် မၼ်းပဵၼ်ငိုၼ်းဢမ်ႇလီလူင်ၼႆႉ ၽိူဝ်ႇသိူဝ်ၶိင်းဢမၢတ်ႈၶဝ်ဢမ်ႇလီၵေႃႈ သမ်ႉလီၸွမ်းၶဝ်ၼႆႉ ၵေႃႈတူၵ်းဢလၢႆးၸွမ်းၶဝ်ၼႆႉ ဢဝ်မႃးပျႃးၵေႃႈ ယင်းဢလၢႆးမေႃၼႆႉ ဢၼ်ၸႂ်ႈယင်းၼႆႉ ငိုၼ်းဢမ်ႇၸႂ်ႈယင်း ၵေႃႈၶိုၼ်းမႃးသူႇၶိုၼ်းမႃး သမ်ႉၵပ်းတႅၵ်ႇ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  မိူဝ်ႈပႅတ်ႈၵွင်ႈၶႅၵ်ႇၼႆႉ ၶိုၼ်းဝႆႉယဝ်ႉၵမ်းၼႆႉ သမ်ႉၶိုၼ်းမႃး ယွၼ်းၼႆႉ မိူဝ်ႈၽုၵ်ႈဝႃႈ ပေႃးၵႄႈလၵ်ႉၵေႃႈ မၢင်ၶုၼ်ႁေႃၶမ်းၵႂႃႇဢေႈ။ ၶလႃႇသႅင်ဢႃႈ လၵ်ႉၶၢၼ်ၵူၼ်းမိူင်းဢႃႈ ၶုၼ်ႁေႃၶမ်းပဵၼ်မဵဝ်းၵိပ်းၵိၼ်ၶွၼ်ႇပိူၼ်ႈဝႆႉတႄႉဝႃႈ ပေႃးၶမ်းမႃး မၼ်းၼင်ႇၸိူဝ်ႉၼင်ႇၼူ သႂ်ႇမႃး မိူဝ်ႈတဝ်ႈပတ်ႉတႄႉႁေႃဝႆႉ မိူဝ်ႈၵၢပ်ႈဢဝ်မႃးပျႃးၼေႃႈ ၸွၵ်းတူဝ်ႁေႃဝႃႈၵမ်းၼႆႉ ပေႃးၽႅဝ်ၵေႃႈ သိုဝ်ႉႁူဝ်ဝႃႈ ႁေႃၶုၼ်ႁေႃၶမ်းပႃး ဢေႃႈ ပိူၼ်ႈပဵၼ်ၸဝ်ႈပဵၼ်ၶုၼ်လူင် ၵၢမ်ႇယႂ်ႇတွင်ႇပဵၼ်ၸဝ်ႈ ၵၢမ်ႇယႂ်ႇတွင်ႇပဵၼ်ၶုၼ် မုၼ်ယႂ်ႇတွင်ႇပဵၼ်ၸဝ်ႈ ၵဝ်ၼႆႉသမ်ႉ ဢုပ်ႇလၢင်းၶဝ်ႈႁႂ်ႈပၼ်မႃးလၵ်ႉ ၶုၼ်ႁေႃၶမ်းၵေႃႈၼႆႉ တူၵ်းငရၢႆးၼႆ တူၵ်းငရၢႆးၼႆ တႃႇပေႃႈမႄႈၵေႃႈဝႃႈ မုၺ်ႇလၵ်ႉၵၼ်တႄႉ ၵဝ်လူဝ်ႇႁၵ်ႉၵၢမ်ႇပေႃႈမႄႈၵဝ် ၵၢမ်ႇၽီၼႆႉတႄႉ ဢမ်ႇလီၵေႃႈဢမ်ႇဝႃႈလႆႈ ၽီၼႆႉတႄႉ သူၼႆႉပၼ်ၼႆႉၵေႃႈ ၸၼ်ႉၼႃႇပၼ်လိုၼ်းၶွင် ၸွမ်းမႃးၸွမ်းထွၵ်ႈၶဝ်ၽႅဝ်လူင်ၽီၼႆႉ ပေႃးၼႆ ၵဝ်မိူဝ်းသူင်ႇၶုၼ်ႁေႃၶမ်းတႄႉ ႁႂ်ႈၶိုၼ်းတႅၵ်ႇတႅၵ်ႇတႅၵ်ႇ ၵႃႈပဵၼ်ၶုၼ်ႁေႃမူႇပၢဝ်ႇဝႆႉယဝ်ႉ လႄႈ ၼၢင်းႁေႃပေႃးၸွတ်ႇပေႃးၸီႉ ၵေႃႈပႆပတ်ႉၶိုၼ်ႈႁေႃသဝ်လဵဝ်ၵႂႃႇၵေႃႈမႆႈ မၢင်ၶိုၼ်ႈႁေႃသဝ်လဵဝ်ၵႂႃႇယဝ်ႉ။ ပေႃးၼႆၵေႃႈမႆႈ တဝ်ႈၵႂႃႇၵူႈလုၵ်ႈၵူႈၶၢၼ်းၵေႃႈမႆႈ ၵႂႃႇႁၼ်ၼၢင်းယဝ်ႉၼွၼ်း လပ်းတႃၽီမွႆႈတႄႉၵမ်းၼႆႉ ၼွၼ်းၼိူဝ်ၵူႇႁေလႄႈၵမ်းၼႆႉ ၼွၼ်းယူႇၼိူဝ်ၶႅပ်းတီႈပၢႆ ဢဝ်တင်းသုတ်းတႃၶီဢွၼ်ႇ ၶႅမ်ႉၶႅမ်ႉသုတ်း သီလူၼ်ႇမႅင်ႇလူၼ်ႇသႃႇလူၼ်ႇၼၼ်ႉၼႆလႄႈ ဢဝ်မႃးၵၢင်ႈထွင်ႇႁႂ်ႈသုတ်းၶွင်သွင်ႁွင်ႇဢၼ်ၼႆႉလႄႈ ၼႃႈတၢင်းၽီသူပ်းၼၢင်းလႅင် တၢင်းသုတ်းသမ်ႉၶွင်ႇႁေလႄႈ မႃးထွင်ႇၸပ်းၵႅမ်ႈမၼ်း ငဝ်းတူင်ႇဝဵၼ်ႇဝဵၼ်ႇတႄႉၵမ်းၼႆႉ ငဝ်းပေႃးတႅၼ်းတဵၼ်းၸွမ်းၽႃမၼ်း ၽၢၵ်ႇၸွမ်းမႆႉတၢၼ်းၽႃယဝ်ႉ ပေႃးတႃၼူၵၼ် လွမ်တူၺ်းႁႃႉ ၼႆၵေႃႈ ဢႃးလူဝ်း မေႃႁူဝ်ၸႂ် ပေႃးမွၵ်ႈ ပႅၵ်ႇ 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 ၼႆဝႃႈ တီႈဝႃႈ ပိုၵ်းပၵ်း ဢဝ်မၼ်းၼမ်တူဝ်လဵၵ်ႉၼႃႇလူး မၼ်းပဵၼ်ၼူဢွၼ်ႇၵေႃႈယဝ်ႉ မေႃႁူဝ်ၸႂ် ပေႃးမွၵ်ႈ ပွၵ်ႉပႅၵ်ႉ ပွၵ်ႉပႅၵ်ႉ ၵမ်းၼႆႉ ဢႃးလူဝ်း ၼူဢွၼ်ႇႁၢင်ႈႁိင်းၵေႃႈ ၵၼ်ၼႆႉ ၵွပ်ႈၵႃႈၶီႈမႆႉတၢၼ်းၽႃ ဢဝ်တႃယႅပ်ႉ ပႆလုၵ်ႈယိင်းၶုၼ်ႁေႃၶမ်းၵမ်းၼႆႉ ၶွင်ၼၢင်းတႄႉပဵၼ်ၵူၼ်းၼႃႇ ၼွင်ႉတႄႉပဵၼ်ၼူၼႃႇမႆႈ မၼ်းၵေႃႈၸွင်ႇၵႂႃႇဝႃႈၵႂၢမ်း ဢီႈ ၵႃႈၼၼ်ႉတႄႉ မၼ်းဝႃႈ လဝ်ႈလွင်ႈလဝ်ႈလင် တႄႉၸႅၼ်ႇမီးၼေႃႈ ၼႃႈၸႂ်ႁဝ်းႁၢင်ႈဢီးလႄႈ ဢမ်ႇယူႇသႃႇ ၼႆဝႃႈ။ သူတႃႉ ပိူဝ်ႈၸိူဝ်းႁၢင်ႈလဝ်ႈယဝ်ႉ လႄႈ သမ်ႉၼွၼ်းၼိူဝ်ၵွပ်ႈၵတိပႃႇသေယဝ်ႉ လႄႈ ပႆႇပေႃးပေႃးၸိုင်ၼႃႈၶဝ်ၸွမ်း တူင်ႇဢတႃႇပိသူၼႆႉ ၵွပ်ႈယူႇဝၢင်းၸွမ်းမႆႉတွမ်သလႃလႃ ၸိုင်မၢၼ်ႈၼၢင်းၵဝ် ပိသူၶႅၼ်ႇၸဵၼ်ၸၢႆး ယူႇယၢၵ်ႈဝႆႉယဝ်ႉ။ ပေႃးၼႆယဝ်ႉ ၵမ်းၼႃႈ ၽူႈလုၵ်ႈဝႃႈယင်ဢႃႈ မေႃလႆႈယင် မေႃလႆႈၼႃႈ ဝႃႈယင်ၼႆ မေႃလႆႈဢႃႈ ပေႃးၼႆၵေႃႈ ဢၼ်လွင်ႈလႅၼ်ၶႂၢႆႇတူၵ်းၵႂႃႇပႅတ်ႈယဝ်ႉၵမ်းၼႆႉ လႅၼ်ပတ်းမိုဝ်းၼႆယဝ်ႉ ၽိူဝ်ႇမိူဝ်ႈလႅင်းမၼ်း လုၵ်ႈယိင်းမုၼ်ယႂ်ႇၶုၼ်ႁေႃၶမ်း သမႃႇရၢတ်ႈ ဢူႈၶဝ်ၵေႃႈ မႆႈပေႃႈ ပေႃႈ ၶမ်ႈဝႃးၼႆႉ ၶႃႈလုၵ်ႈလပ်းၵႂႃႇလႄႈ မဵဝ်းယၢင်ႇႁူႉ ၶႃႈၵေႃႈယိၼ်းလီ ပဵၼ်သဵင်ၽီသဵင်ၵူၼ်းၵေႃႈႁူႉ ၼင်ႇႁိုဝ်ဝႃႈမဵဝ်း ဝႃႈမဵဝ်း ၶႃႈၵေႃႈတိုၼ်ႇမႃးလႄႈ မၼ်းသင်ႇၵဝ် ၵူၺ်းၵႃႈ ၶႃႈၶႂ်ႈယိၼ်းၵူဝ်ဝႆႉ ၵူဝ်ဝႃႈပဵၼ်မဵဝ်းလၢၵ်ႇလၢၵ်ႇလၢႆးလၢႆး ၵူဝ်ပဵၼ်ၵူၼ်းၸၢႆး မီးမႅၵ်ႈလႄႈ ၽႅၵ်ႇလႄႈလႄႈ လၵ်ႉလွင်ႈၶိုၼ်ႈႁၢင်ႈၶိုၼ်ႈႁေႃ ၵူၺ်းၵႃႈ ပေႃးၸႂ်ႉၵူၼ်းပႂ်ႉပၼ်ဢိတ်းၼိုင်ႈ ဝႃႈၼႆမႆႈ ၸဝ်ႈတႄႉ ၸဝ်ႈတႄႉ လုၵ်ႈယိင်း သတိၶျွတ်ႈၼႆႉ လီတႄႉမႃး ပူႇဝႃႈမူႇထၢင်ႇဢဝ်ၶမ်းၸူဝ်ႈ ယေးၽၢႆႇၼႆႉႁႃႈ ယေးၽၢႆႇၼႆႉ 50 50 ဢွၼ်ၵၼ်ယိပ်းၵွင်ႈၵမ်လႅဝ်းလႄႈ ပႂ်ႉလီငၢမ်းငၢမ်း ၼႃႈ တၢင်းတူၵ်း 50 တၢင်းႁွင်ႇ 50 တၢင်းဢွၵ်ႇ 50 တၢင်းၸၢၼ်း 50 ယိပ်းလႅဝ်းၵမ်ၵွင်ႈလႄႈ ၵမ်ၽွင်ႈလုၵ်ႉ ၵမ်ၽွင်ႈၼွၼ်း ဢွၼ်ၵၼ်ပႂ်ႉလီလီၼႃႈ။ သူယႃႇပေၶျေႃႉ ၵေႃႉလႂ်ၵေႃႈ သူယႃႇပေဢွၼ်ႇဢူၼ်ႈၼႆႉ ၵမ်းၼႆႉမႆႈ ၵႂႃႇပူႇမူႇထၢင်ႇၶဝ်ၵေႃႈ ပႂ်ႉတႄႉၵေႃႈမႆႈ ၼႅင်ႈၶမ်ႈၽုၵ်ႈမႃးၵမ်း ဢလွင်းသမ်ႉၵႂႃႇႁၼ်လဵင်ႉၶမ်ႈဝႃး ဢဝ်ၵမ်းမႆႈၵႂႃႇႁၼ်ဢဝ်ၵမ်းၵေႃႈ လိုမ်းၸႂ် ၶမ်ႈၼႆႉၵေႃႈ လႆႈၵႂႃႇတူၺ်းထႅင်ႈ ၵေႃႈလႆႈၵႂႃႇတူၺ်းထႅင်ႈ ၼႆမႆႈ ပွင်ၼွၼ်းလပ်းၵေႃႈ လႆႈၵႂႃႇဝႃႈထႅင်ႈ ၵေႃႈလႆႈၵႂႃႇဢၢမ်းၼႃႈဢၢမ်းတႃထႅင်ႈ မၼ်းမႆႈ ဢလွင်း ပေႃးဝႃႈပိူၼ်ႈၼွၼ်းမူတ်းဢွင်ႇ ဢလွင်းၵႂႃႇတႄႉၵေႃႈ မႆႈ ပူႇမူႇထၢင်ႇၵေႃႈ တဵမ်တဵမ်ႁူလူး ၶွင်မၼ်းၸဝ်ႈတႄႉ မၼ်းပဵၼ်မဵဝ်းၼူၵၼ်ၼႃႇ ၵၢၼ်ၵိၼ်ၼွင်ႉ ၶိုၼ်ႈႁေႃၵႂႃႇ ၵေႃႈမႃးၵႂႃႇၼၢဝ်းတိုၵ်ႉၼွၼ်း ၼႃႈၵေႃႈတႄႉၵေႃႈမႆႈဢႃႈ။ ပေႃးၼွၼ်းလပ်း ဢလွင်းဢဝ်ၵွၼ်ႈၸပ်း ၵႂႃႇသိုဝ်ႉမႆႉတၢၼ်း ၽႃႇမႆႉယွင်းတၢၼ်း မီးႁူၼွၼ်းမၼ်းၼႃႇ ၵမ်းၼႆႉ ဢလွင်းဝႃႈ ဝႃႈၵႃႈတေႃႇၵႂၢမ်းလဝ်ႈၶျေႃးၵေႃႈ ၶဝ်ပဵၼ်သၢဝ် 17 ႁဵတ်းပဵၼ်တၢင်းတႅင်းႁၵ်ႉ လိူဝ်ႁႅင်းဢၢမ်းဢိမ်ႇ သူၼႆႉၶဝ်ပဵၼ်တူၼ်ၼွၼ်းတူၼ်ယိင်း လွင်ႈၵႃႇမၸေးၸိမ်ႇ ၶမ်းလုၵ်ႈၸၢႆး ၽူႈလႂ်လႆႈၼွၼ်းပွင် ႁၢင်ႈလီတႄႉတၢၼ်ႇၼၢႆးၼေႃႈ ႁၢင်ႈလီပဵၼ်တၢၼ်ႇၼၢႆး ၵၢမ်ႇသူတႄႉဢမ်ႇႁၢႆႉ လွင်ႈၵႃႇမၸေးၸိမ်ႇ ပေႃးလႆႈပဵၼ်ၽႂ် မွၵ်ႇပၼ်တီႈမၢၼ်ႇမၢၼ်ႇ ၵူႈလႅင်းၸႅင်ႈၼႂ်းၸႂ် ဝႃႈလႃႈၵေႃႈ ၽူဝ်သူၵႂႃႇပွႆး ႁဵတ်းႁၢင်ႈၼွၼ်းၵွႆးလူင်လႃႈလႄႈ ပၵ်းၽၢင်တူဝ်ၵူမ်လဝ်ႈၶျေႃး ဢမ်ႇၼၼ်ၵေႃႈ ၽူဝ်သူယၢၼ်ၸိၼ်ၼၼ်ႉ ဝေႃးႁေႃသႅင်လႄႈ ပႆၵႃႈမိူင်းၵႆၾႆးလပ်း မႃးသူၸိုင်ပဵၼ်ၼၼ်ၼွၼ်း ၸိၼ်ၼၼ်ႉၶၢမ်ႈၽုင်ႁၢႆၽိုတ်ႇလႄႈ ၽူဝ်သူၵႂႃႇလႂ်ၵႆ ၽူဝ်ၼွင်ႉယိင်းၵႂႃႇလႂ်ၵႆ ၸၢမ်းမွၵ်ႇၼႄၶႆႈပၼ်ပီႈၼိုင်ႈလႄႈ ပေႃး သင်ၼႆ ၼၢင်းလူႇမႃး မေႃႈၶဝ်ၸိူဝ်းၼႆႉ မေႃႈၶဝ်ၸိူဝ်းၼႆႉ ပေႃးမူႇထႃႈၶဝ်လႅၼ်ႈၶိုၼ်ႈႁေႃပၢၵ်ႇ လွင်ႈ လွင်ႈ မႆႈ ဝၼ်းလႅၼ်ႈမႃး လွင်ႈပလပ်ႉတူဝ် ၸွမ်းသဝ်ၵေႃႈ မႃးပိုတ်ႇၵၼ် လွင်ႈတူၺ်းသွၵ်ႈႁႃမၼ်း ၵေႃႈသွၵ်ႈႁႃမၼ်းၼႆႉ ၵေႃႈမႆႈၼႆႉ ၶိုၼ်းၼႆႉၵေႃႈ ယဝ်ႉယဝ်ႉၼႃႇၶႃႈ ၽူႈၵေႃႈၶိုၼ်းမႃးထႅင်ႈ ဢဝ်လွင်ႈတႄႉမၼ်း ၵႂႃႇငၢႆႈပႆလီ ၵူႈတၢင်းဢဝ်တၢင်းလႄႈမႆႈ ၶႃႈပႆႇၸၢင်ႈမႃးဢၢမ်းထႅင်ႈဝႃႈ မိူဝ်ႈၶမ်ႈဝႃးတၢင်းၶိုၼ်း ၶမ်ႈၸိုၼ်ႈမႃးႁၼ် ၵွၼ်ႇႁၼ်ၽၼ်ၶမ်းလဝ်ႈ ၼၢင်းသဝ်းၼႂ်းႁေႃ ပၢၼ်ၵေႃႇႁႅမ်မူၺ်း ပၢၼ်ၵေႃႇႁႅမ်မူၺ်း ပီႈတူၺ်းႁၼ်ၼႃႈသူ တၢၼ်ႇဢူႈပေႃးၵႅၼ်ႇ ၵႅၼ်ႇသူၼၢင်းၵွင် သုၵ်ႉယၢင်ႇၸွင် ၵေႃႈပွင်သွင် ပီႈယိၼ်းမွင်ယင်းသဵတ်ႈၸႃႇၽေႃႇ ၵွၼ်ႇမႃးပွင်ၼွင်ႉၼၢင်း သမ်ႉပဵၼ်ဢၢႆႈၸၢႆးထုင်းႁိူၼ်းၽႂ် သမ်ႉပဵၼ်လုၵ်ႈၸၢႆးၵေႃႉၵွၼ်ႇလႂ် ၸႂ်ပႄႉၵႅၼ်ႇပျေႃႇဝႃႈပျေႃႇ ၵေႃႉလႂ်မႃးႁွမ်းၼၢင်းလႄႈ လႆႈသဝ်းႁူမ်ႈပွင်သွင် ပိုတ်ႇႁွင်ႇလွင်ႈမၼ်းဢမ်ႇတေႃႇတေႃႇ။ ဢူၺ်း ၽူဝ်သေပိူၼ်ႈလဝ်ႈ သမ်ႉႁၢင်ႈလီ၊ ၽူဝ်သေပိူၼ်ႈႁၢင်ႈလီ သမ်ႉၼွၼ်းတီႈၼွၼ်းၶႅမ်ႉ၊ ၽူဝ်သေၼွၼ်းတီႈၼွၼ်းၶႅမ်ႉ သမ်ႉလပ်းတႄႉလပ်းဝႃႈ၊ ၽူဝ်သေလပ်းတႄႉလပ်းဝႃႈ ၼႃႈပိူၼ်ႈသမ်ႉၶၢဝ် ဝႃႈလႃႈၵေႃႈပဵၼ်သၢဝ် ဝႃႈလႃႈၵေႃႈပဵၼ်မေးၼိုင်ႈ ဝႃႈၼႆဝႃႈ သမ်ႉပွမ်ႉၽိူဝ်ႇပၼ်ဢဝ်ၽွင်ႈဢဝ် သမ်ႉပွမ်ႉၽိူဝ်ႇပၼ်ဢဝ်ၽွင်ႈဢဝ်။ လွင်ႈတၢင်းႁၢင်ႈလီမိူင်းၵူၼ်း လွင်ႈတၢင်းလူၼ်ႉမိူင်းၶူင်းၵၢင်ၼႆႉ သမ်ႉပွမ်ႉၽိူဝ်ႇပၼ်ႁဝ်းပီႈၼီႈႁၢင်ႈၼႆႉၼႃႇ။ ႁဵတ်းၼႆ ၼႃႈၽူႈလုၵ်ႉမႃးထႅင်ႈ ယင်းၼႆႉ ယင်းမေႃပႃႇမူထၢမ်ၵေႃႈ ၶိုၼ်းမႃးထႅင်ႈ ၵမ်းၼႆႉမႃးတီႈလႂ် မႃးတႄႉ ပႃႇမူထၢမ်ၵေႃႈ လႅၼ်ႈၶိုၼ်ႈ သွၵ်ႈတူၺ်းမၼ်း ၸင်ႇမၼ်းၼႃႇ ပလွပ်ႈတႅပ်းၸွမ်းသဝ် လႅၼ်ႈသွႆးမိုဝ်းပႆႇယဝ်ႉမႆႈ ဝႃႈ ယၢပ်ႇယၢပ်ႇ ပွႆးၼႆႉယဝ်ႉ ၵမ်းၼႆႉ ၸႂ်ႈ ယႃႇၶႃႈ ၽုၵ်ႈသမ်ႉမိူဝ်းထႅင်ႈ ပႅပ်ႉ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  ၶိုၼ်ႈမိူဝ်းထႅင်ႈ ယဝ်ႉ ပႃႇမူထၢမ်ၵေႃႈဝႃႈ ၼၢင်းၼႆႉယွင်ႇလူင်ၼႆဝႃႈ ပေႃးမိူဝ်းတူၺ်းတႄႉ မီးယင်း ပေႃးမိူဝ်းတူၺ်းဝႃႈ မီး မီးဝႃႈ ၵမ်းၼႆႉတႄႉ ၵႃႈပဵၼ်ၶႂ်ႈႁွင်ႉ ႁဝ်းမႃးၶိုၼ်း ႁဝ်းမႃးၶိုၼ်း ဝႃႈၼႆမႆႈ ပႃႇမူထၢမ်ၵေႃႈ လႆႈၶၢၼ်ႉဢဝ်ၼေႃႈ ဢၼ်ၼွင်ႉၵေႃႈ ၶိုၼ်ႈမိူဝ်းတႄႉမႆႈ မိူဝ်းၵႂႃႇ ၶိုၼ်ႈမိူဝ်းၼွၼ်းထႅင်ႈယဝ်ႉ လွမ်တူၺ်းၶမ်ႈၸိုၼ်ႈပီမႃး ၶမ်ႈဝႃးပီသူႇတဝ်ႈ ၵူၼ်းၵႅၼ်ႇတူင်ႉယဝ်ႉယဝ်ႉၼမ်ႁဝ်း မိူဝ်ႈလဵဝ်ၼႆႉ ပီသူႇႁွတ်ႈမႃး ၵႅၼ်ႇတူၵ်းထွင်ႇယဝ်ႉ တီႈၼၢင်းၵဝ်သဝ်းသေ ႁေႃသႅင်ၼၼ်ႉၼႃႇ တီႈသႅၼ်မီးမိူင်းၵၢင်မိူင်းၵွၼ်း ၼူၼ်းထႃႈ ၵႅၼ်ႇၵွႆၽွင်ၵႅၼ်ႇထွၼ်ႈထွၼ်ႈ ႁဝ်းပီႈယင်းၵႅၼ်ႇၵွႆၸၢၼ်ႈၸၢၼ်ႈ ၸၢၼ်ႈၸိုဝ်ႈလႄႈ ၸၢၼ်ႈၸိုဝ်ႈလႄႈ ၸၢၼ်ႈပီႈသူၼႆႉ ယင်းၵႅၼ်ႇၸႂ်ဢွၼ်ႇၸႂ်ဢူၼ်ႈယဝ်ႉ။ ၵွပ်ႈသင်လႄႈ ပေႃးၼႆၸိုင် ၵွပ်ႈသူၼၢင်းလဝ်ႈသဝ်းသေ ႁေႃလူင်ပႃးတႅင်း ဝႃႈလႅင်းပီႈဢပၢၼ်ႇၼႆႉ ႁဵတ်းၽႃႇၼၢင်းၸၢႆး ၶမ်ႈဝၼ်းငၢႆႈလႄႈ ၸႂ်ပီႈမဝ်သႃႇ ပေႃးႁႃလၢတ်ႈတေႃႇသူသင်ၵေႃႈ ၸဵပ်းၼႃႈၵေႃႈ သူသမ်ႉႁွင်ႉပိူၼ်ႈမႃးလိုပ်ႈပီႈလႅၼ်ႈလူင်ၵႂႃႇသေမိူဝ်း ၸႂ်ပီႈသူၼႆႉ ၵႅၼ်ႇသုၵ်ႉဝႃႈသုၵ်ႉယဝ်ႉ သုၵ်ႉဝႃႈသုၵ်ႉ ၸႂ်ပီႈသူၼႆႉ ယင်းၵႅၼ်ႇၵွႆသုၵ်ႉ မၢၵ်ႇတႃပီႈၸပ်းၽုၵ်ႇမၢၼ်ႇမၢၼ်ႇ ႁိုဝ်ၸၢင်ႈလိုမ်းသူ ႁဝ်းၼႆႉလုၵ်ႉယွမ်ၵေႃႈ မၢၵ်ႇတႃတီႈၼွၼ်းပီႈယဝ်ႉ၊ ႁဝ်းၼႆႉလုၵ်ႉတီႈၼွၼ်းယွမ်ၵေႃႈ မၢၵ်ႇတႃတီႈၼွၼ်းပီႈယဝ်ႉ၊ ႁဝ်းၼႆႉၶမ်းႁၢင်ႈႁီႈၵေႃႈ ပဵၼ်ဢၼ်ၸႂ်ထိုင်ယဝ်ႉ။ ယႃႇၼႃႇသူယိူဝ်ႈဝႃႈ ယႃႇၶိုၼ်းဢဝ်ပေႃးႁိုဝ်မႃးတၢၼ်ႇ 10 ပီ 20 လႄႈ ဝႃႈဢူဝ်ႈ ၸႂ်ၸပ်းသေသႅင်ဢႄႇ ၵႅၼ်ႇထုၵ်ႇထူလႄႈ ၸႂ်ပီႈၸပ်းတႄႉၸပ်းဝႃႈ ယိင်ႈထၢၼ်ႈပေႃးဢမ်ႇလိုမ်းၼွင်ႉၵဝ်လႆႈ ပေႃးဢမ်ႇလႆႈႁၼ်ယေးဝၼ်းယေးၶိုၼ်းၵေႃႈ ပေႃးၶႂ်ႈၵွတ်ႇႁူဝ်ႁႂ်ႈဢဝ်ယဝ်ႉၼႃႇ ဢိူၺ်း။ မၼ်းပဵၼ်ၽႂ် မၼ်းပဵၼ်ၽႂ် ၶမ်ႈလႂ် ၶမ်ႈလႂ်မႃးဝႃႈၼႆ တိၵ်းတိၵ်းၼႆ ၶမ်ႈၼႆႉတႄႉၵေႃႈတေႁွင်ႉ ၶမ်ႈၼႆႉၵေႃႈတေႁွင်ႉမၼ်းမႆႈလီလီငၢမ်းငၢမ်း ၵေႃႈတေလၢတ်ႈတူဝ်မၼ်းၼႃႇ ပဵၼ်မဵဝ်းဢီႈသင်ဢေႃႈ ပဵၼ်ၵူၼ်းဢီႈသင်ဢေႃႈ ဝႃႈၼႆမႆႈ ၼၢင်းၵေႃႈလုၵ်ႉမႃးတႄႉၵေႃႈမႆႈၼႃႇ ပေႃးၼၢင်းလုၵ်ႉမႃးဝႃႈၼႆၵေႃႈ ဝႃႈ တေယိၼ်းသဵင်လၢႆလၢႆ ႁၼ်တူဝ်ၼႆႉ ၼွင်ႉယိင်းၵေႃႈ သဵင်ၶုၼ်မၢင်သႃႇ လႄႈ လၢတ်ႈတၢင်းၵႃႈလႂ်မႃးလၢတ်ႈပေႃႈ။ ယိၼ်းသဵင်လၢႆလၢႆ မဝ်ႇႁၼ်တူဝ်ၼႆႉ ယွၼ်းၼွင်ႉယိင်းတေႃႇ မဝ်ႇပျေႃႇသေၵႃႈ မူးပေႉ ၵေႃႈလႆႈပဵၼ်ၽေးဝႃႈ။ ပေႃးႁၵ်ႉၵၼ်ၵေႃႈ တႃႇပျႃးတူဝ်လႃႈ တႃႇလီတူဝ်တႄႉၼႃႇ ဝႃႈၶမ်ၼေႃႇ ပုၼ်ႈတီႈမိူင်းလႃႇ။ သွင်ၶိုၼ်း သၢမ်ၶိုၼ်း ၸိုင်ႁဵတ်းၼႆၵွႆးၵွႆး၊ ၶမ်ႈလႂ်ၵွႆးဝႃႈ ၸႂ်ၸွႆးတၢင်းသူ ႁဵတ်းဝႃႈ တၢၼ်ႇႁူပေႃးၵႅၼ်ႇဝႃႈ။ သႅၼ်းသူၼၢင်းလဝ်ႈ ယူႇဢၼ်လႂ်လႄႈ ယူႇဢၼ်ႁၢင်ႈၼွင်ႉ ပွင်ႇယူႇၵူႈၶိုၼ်း ၵူႈၶိုၼ်းၼႆႉ မၼ်းပဵၼ်ၽူႈလႂ်ၵႆႉ ပဵၼ်ၽူႈလႂ်ၵႆႉ ယွၼ်းလႆႈၼႃႈသူၸဝ်ႈ ယွၼ်းလႆႈၼႃႈသူၸဝ်ႈ ၼႃႈလေႃႇမဝ်ႇတေႃႇၶႄႇ သမ်ႉပဵၼ်ၽူႈၽၢႆႇထဝ်ႈၼေႃႈ။ လုၵ်ႉတၢင်းလႂ်မႃး လႄႈလႃႈတၢင်းလႂ်ထွင်ႇ ဢၼ်ၼၼ်ႉပဵၼ်ပီႈၼွင်ႉတိုင်ႇဝိုၼ်း ဢၼ်ၼၼ်ႉၵေႃႈပဵၼ်ႁူဝ်ပိုင်ႈ ပဵၼ်ပီႈၸိၵျႃး ၼၼ်ႉလႃႈ တီႈၽိူဝ်ႇလႄႈ ဢၼ်ၼၼ်ႉၵေႃႈ ၶဝ်ပဵၼ်ပီႈဢၼ်သဝ်းသေၶူင်းၼိူဝ်ဝဵင်းၽွမ်ႉ ဢၼ်ၼၼ်ႉၵေႃႈ ပဵၼ်တင်းၶုၼ်ၽွၼ်ၶုၼ်လွမ် ၵွၼ်ႇမႃးထွင်ႇ တီႈဢၼ်သွႆးၼၢင်း မွႆႈၼွၼ်းၵၼ်ၼႂ်းၽႃႇၽေးလွင်ႈ ၼွၼ်းၼႂ်းၽႃႇၽေးလွင်ႈ တီႈႁွတ်ႈမႃးထွင်ႇတၼ်းတီႈၼႆႈယႃႇ သူၸိုင်သဝ်းသေမိူဝ်ႈလႂ်ၸမ်ႉၼေႃႈ လၢတ်ႈၸွႆႈပီႈၼႃႈ လၢတ်ႈၸွႆႈပၼ်ၸွႆႈၼၢင်း ယိၼ်းလီ ၶႃႈၼမ်ႉၼၢႆးသီ ၶိုၼ်းလူင်းၶႃႈတီႈပႃႇ ဢေႃႈ သွင်ၶမ်ႈသၢမ်ၶိုၼ်းယဝ်ႉ ယိုဝ်းၶႃႈပီႈဢိူဝ်ႈ။ သဵင်ပီႈဢဝ်ၶဝ် ၸိုင်ဝႃႈ ၶမ်ႈလႂ်ၵေႃႈ ယိၼ်းၶီယွၼ်ႉသူဝႃႈ ပဵၼ်မေးႁိူၼ်းၼႃႈ ပဵၼ်သၢဝ်ႁႃႉဝႃႈ။ ၸိုင်မႃးဝႃႈ ဢဝ်တိၵ်းတိၵ်းလႄႈ ၸိုင်ႁၼ်တူဝ်ၶႃႈယိင်းၵူဝ် ဢိူဝ်ႈ ယူႇၽၼ်ၼွင်ႉယိင်းပၢႆႈ ဢိူဝ်ႈ။ မိူဝ်ႈလဵဝ်ၼႆႉတႄႉ ပေႃးၶႂ်ႈဢုပ်ႇၵၼ်ငၢႆႈငၢႆႈၵေႃႈ ပျႃးတူဝ်လႄႈ ပျႃးတူဝ်လႄႈ။ ပေႃးဢမ်ႇပျႃးတူဝ် ႁဝ်းၼွင်ႉယိင်းၵူဝ်ၵေႃႈ လုၵ်ႉလႅၼ်လူင်းႁူဝ်တၢင်းၸၼ်ၵေႃႈ ဢိူဝ်ႈ ၼႆ။ သင်ဝႃႈပဵၼ်ၵၢင်ဝၼ်းတႄႉ တၢင်းၶႅၼ်းတႄႉၼိုင်ႈ ၼႂ်းႁွင်ႈၼႅင်ႈၼွၵ်ႈၼမ်ႉၼႃယိင်ႈ သမ်ႉဝႃႈၵၢင်ၶိုၼ်း ၵူၼ်းၵိုၼ်း ပိူၼ်ႈဝႃႈၼၼ်ယိင်ႈသဵင်ႈ လိူၼ်ၵေႃႈပေႃးတဵင်ႈ လႃႈၵေႃႈပေႃးၸႃႉ ပီႈဢဝ်ပီႈႁၢႆႉ ပဵၼ်ၽီဢႃႈ ပဵၼ်ၵူၼ်းၼႃႇ ၶိုၼ်ႈမႃးၼိူဝ်ႁေႃၼွင်ႉလႆႈ ပဵၼ်သင် ပဵၼ်သင် ၵူၼ်းပႂ်ႉသမ်ႉပေႃးမီးပဵၼ် 200 မၢၵ်ႇ ၵႃႈႁွင်ႈယၢမ်းႁွင်ႈ ၵႃႈႁွင်ႈဢဝ်ၵွင်ႈ ၵႃႈႁွင်ႈဢဝ်လႅဝ်း လင်တူၺ်းသမ်ႉပေႃးပဵၼ်ၵႅဝ်ႈ ပဵၼ်ၵႅဝ်ႈလူင်ဝႆႉ ပီႈဢဝ်ၶဝ်သမ်ႉပေႃးဢမ်ႇၵူဝ်သင် ၶမ်ႈလႂ်ၵေႃႈ ၶမ်ႈလႂ်ၵေႃႈ ၶိုၼ်ႈမႃးၼႆ တဵင်ႈတဵင်ႈၼႆ ပီႈဢဝ်ပဵၼ်ၸိၵျႃး ပီႈဢဝ်ပဵၼ်သၢင်လီၼႃႇ ပီႈဢဝ်ပဵၼ်ၵျွင်းၵျွင်းလႄးလႄးမႃးၼႆ ပဵၼ်ၼၵႃး ပဵၼ်ဢုရႃႇ ပဵၼ်သူႇရႃႇၶူင်းငိူၵ်ႈၶႃႈ။ ဝႃႈလႃႈၵေႃႈ ပီႈဢဝ်ၵေႃႈ ၶိုၼ်ႈသိုဝ်ႉႁေႃသွင်ႇဢႃႈ ဢၼ်လၢတ်ႈမႃးပွင်ႇသဵင်ၵူၼ်းၼႆႉ လၢတ်ႈပၼ်ၼွင်ႉယိင်းၼႃႈၶၢဝ်ၼူၼ်းႁိမ်ၵႃႈ ပျႃးပႃးတူဝ်ၶႃႈလူးပီႈဢိူၺ်း ပျႃးၼႆႉၶႃႈလူး ပေႃးလႆႈႁၼ်ၼႃႈႁၼ်တႃသူလူး။ ဢေႃႈ ဝႃႈၼၼ်ၶႃႈၼွင်ႉ တွင်ႇသူမႅဝ်းၼွၼ်းလူၺ်ႈသူ ၶႄႇမီးမႅဝ်းယူႇၼႂ်းလုၵ်ႈသူၼႆႉ ဝႃႈၵႃႈတေႃႇၵႂၢမ်းၼွၼ်းလႅဝ်းပီႈဢိူၺ်း ဢၼ်ၼၼ်ႉၼႃႇ လုၵ်ႈမီးမႅဝ်းယူႇၶမ်းႁွမ်ဢိူၺ်း ဝႃႈၵႃႈသႅင်ၸွမ်းမၢင်ၽႅၼ်ၼေႃႈ လႃႈလႃႈပီႈဢိူၺ်း သမ်ႉၵူဝ်မႅဝ်းလႄႈ ၽီလႃႈၸွင်ႇ ဢမ်ႇၶၢမ်ႇလႆႈ ဢမ်ႇၶၢမ်ႇလႆႈ ၵူဝ်ၸွႆႈႁူၼ်တႅမ်ႈၶၢဝ် ၶွင်ၼွၼ်းလူၺ်ႈတူဝ်မႅဝ်း ၺႃးမိူဝ်ႈသူတုၵ်ႉ ၺႃးမိူဝ်ႈသူတိုၵ်ႉၼွၼ်းလႅဝ်း။ ဢေႃႈ မီးမႅဝ်းၶႃႈပီႈဢိူၺ်း မီးမႅဝ်းၶႃႈ။ ၼႂ်းၽႃႈၼွင်ႉယိင်းၼႆႉ တိုၼ်းလွတ်ႈမႅဝ်းၶႃႈယဝ်ႉပီႈဢိူၺ်း ဢမ်ႇတွၼ်ႈမီးမႅဝ်းသေၽဝ်ႇ။ မႅဝ်းမႂ်ႇၵေႃႈမီး မႅဝ်းၵဝ်ႇၵေႃႈမီးၶႃႈၼွင်ႉ မီးမႅဝ်းၶႃႈ မီးၶႃႈ။ ယူႇ ယူႇဝႃႈၼွင်ႉ ဢႃႈ မီးမႅဝ်း ဢိူဝ်ႈ ယူႇမီးမႅဝ်းႁိမ်းတိၼ်ၽႃယူႇ ဢမ်ႇမီးၶႃႈ။ ဢမ်ႇၼၼ်ၵေႃႈ ယူႇမီးမႅဝ်းၸွမ်းၵၢဝ်ႇၸွမ်းၶၢၼ် ပိူၼ်ႈသမ်ႉဝႆႉလႄႈ ၼွင်ႉယိင်းၵႂႃႇၸပ်းယူႇ မီးၶႃႈ မီးၶႃႈ။ ယႃႇမႃးၼႆၵမ်းၶႃႈပီႈဢိူၺ်း။ ၼွင်ႉယိင်းၼႆႉ ပဵၼ်သၢဝ်သူၺ်ႇပီႇဢေႃႈ ပဵၼ်သၢဝ်သူၺ်ႇပီႇၸႅတ်ႈၸႅတ်ႈဢေႃႈ။ ပေႃးၶႃႈၼႆႉတႄႉ ပေႃးဢမ်ႇၸႂ်ႈၶုၼ်ၸီးၵျႃး ဢူၺ်း ၶႂ်ႈၶျႃႉပၼ်ၽႂ်ၵွၼ်ႇၶႃႈလႃႈပီႈဢိူၺ်း။ လွင်ႈတၢင်းႁၵ်ႉတၢင်းပႅင်း တႃႇၸဝ်ႈတႃႇၽူဝ်ၼႆႉ ၶႂ်ႈၶူဝ်ၵႂႃႇ ၶႂ်ႈယဝ်ႉ ပေႃးၵူၼ်းမိူင်းၶူင်းၵၢင်ၼႆႉတႄႉ ယႃႇပေဝႃႈၼႃႇ မႃးႁၼ် ယႃႇပေဝႃႈမႃးၼွၼ်းလူၺ်ႈၼၢင်းၶႃႈလႃႈ။ ပႆတၢင်းၵေႃႈ ယင်းၶႂ်ႈပၼ်ႁူမ်ႈသဵင်ႈၵွၼ်ႇဢေႃႈ။ ႁိုဝ် တၢၼ်ႇၼၼ်ႉႁႃႉ တၢၼ်ႇၼၼ်ႉဢေႃႈ။ ဢထၢင်ႇပေႃႈသူယႂ်ႇ ဢထၢင်ႇၼွင်ႉယိင်းယႂ်ႇႁႃႉၼႆပီႈ။ ဢေႃႈ ဢထၢင်ႇပေႃႈတႄႉယႂ်ႇၶႃႈဢေႃႈ၊ ဢထၢင်ႇၼွင်ႉယိင်းၵေႃႈ သမ်ႉယႂ်ႇၸွမ်းပေႃႈၵေႃႈၶႃႈယဝ်ႉ မိူၼ်ၵၼ်ဢေႃႈ။ ဢၼ်ဢဝ်သိၵျႃးႁဝ်းၼႆႉ ဝႃႈၵႃႈတေႃႇၵႂၢမ်းလဝ်ႈၶျေႃး ယႃႇပေမေႃသၵ်းၽဝ်ႇ ဢထၢင်ႇယႂ်ႇၼႆႉ လဵမ်ႈဢဝ်တေႃႇ ပေႃးၼွင်ႉယိင်းပျေႃႇဝၼ်းၼိုင်ႈ ယူႇလႆႈမိူဝ်ႈၽၼ်းဢူတ်ႇၽိုၼ်းယူႇၵၼ်ၼႃႇ ဢဝ်သဵင်မႃး တႅၵ်ႉတႅၵ်ႉ တႅၵ်ႉတႅၵ်ႉ ၸိူင်ႉၼၼ် ပဵၼ်ယၢင်ႇပျႃးတူဝ်ၼႃႇ ပျႃးတူဝ်တူၺ်းလႃႈ။ ပျႃးတူဝ်ၼႃႇ မီးမႅဝ်းႁိုဝ် မီး ပီႈဢဝ်ၶဝ်ပဵၼ်မႅဝ်းယၢင်ႇဢႃႈ ၵူဝ်မႅဝ်းဝႆႉဢႃႈ။ မဵဝ်းဢၼ်ၵေႃႈ ပီႈတေတူၵ်းဝႅၼ်ၼွင်ႉၵႃႈႁိမ်းသူၼႆႉႁိုဝ်။ ဝႅၼ်ၼွင်ႉမႃးၶႃႈလႄႈ ပဵၼ်မဵဝ်းသင်။ သမ်ႉမီးမႅဝ်းႁိုဝ် မီး ပိုတ်ႇတူၺ်းၽႃႈသူလႄႈ ပိုတ်ႇၽႃႈၼႆႉ ပိုတ်ႇတူၺ်းၽႃႈၵၢင်သူ ပိုတ်ႇတူၺ်းႁႅင်းၶျႃႉၼႃႇ ပိုတ်ႇၼႆႉ ဢလွင်းတီႈႁၼ်ၼၢင်းယူႇၵေႃႈ ၼၢင်းလွင်းတိူဝ်ႉလႄႈၵေႃႈ မၼ်းႁၼ်လူးၵေႃႈ မၼ်းၵေႃႈ ဢလွင်းမူၵ်းၼႂ်းၸွၵ်းသဝ်ႁေ ငဝ်းၸၵ်းတူၺ်း ၸၵ်းမူၵ်းလႄႈၼႆႉ ပၢၵ်ႇၼႆႉၶႅမ်ႉၼႃႇၵေႃႈ ဢလွင်းဢၼ်ၼၼ်ႉၵၼ် မီးမႅဝ်းတႄႉၼႆႉ ယႃႇတေမႃး ပၵ်း ၼႆႉမၼ်းလူမႃးႁေ မႃးၶူတ်ႉၸႂ်ၵွႆၼင်ႇၶွင်ယွင်ႇဢဝ်ဝႆႉ ဢေႃႈ ၼူႁိုဝ်ၼႆ ၼႆဝႃႈ။ ၸႂ်ႈတႄႉ ၸႂ်ႈယူႇ ပဵၼ်ၼူဢိူဝ်ႈ ပဵၼ်ၼူဢိူဝ်ႈ။ ႁဝ်းသမ်ႉၶႂ်ႈဝႃႈ သူၶၢၼ်ႉႁႃၼႃႇ သူသမ်ႉဝႃႈ ႁဝ်းႁၵ်ႉၼႃႇ။ ၼူသင်ၵႃႈလႂ်ၼႆ ၼူတႄႉၼူဝႃႈ။ လူႇၵႃႈၽၼ်းမၢၼ်ႇ တီႈၽၢၼ်ႇဝႆႉၵိုၵ်းၸိုင်ႈ တီႈသူၼႆႉပဵၼ်တုၵ်ႉၵတႃႇၽၢၼ်ၵႅၼ်ႇ။ ဢေႃႈ တုၵ်ႉၵတႃႇလႂ် တုၵ်ႉၵတႃႇၼႂ်းမိူင်းၼွၵ်ႈၼၼ်ႉၵေႃႈ ဢမ်ႇၸႂ်ႈၽီသိၵျႃး ဢမ်ႇၸႂ်ႈၼၵႃးသၢင်လိၼ်ၼႃႇ ဢမ်ႇၸႂ်ႈ ဢမ်ႇၸႂ်ႈပီႈ ပဵၼ်တုၵ်ႉၵတႃႇ ဢၼ်ၵႃႉၶႄၶၢႆၽိုၼ်းၼႆႉ ဢလူဝ်း ယူႇပဵဝ်ၵဝ်ႇ သိုဝ်ႉၼင်ႁူလူင်းမႃးၼိုင်ႈ။ ၵႂႃႇလႆႈမႃးတၢၵ်ႇတီႈသီႇလႅၼ် ၼွင်ႉ ၽႂ်ၼိုင်ႈတူၺ်းၵေႃႈလႆႈၶႃႈပီႈ လႆႈ ပေႃးလႆႈ ပေႃးၼႆၸိုင် လွၵ်ႇၶၢပ်ႈတူၺ်းလူး ပေႃးထၢၼ်ႈပဵဝ်ပဵၼ်ၵူၼ်း ပေႃးၼႆၸိုင် လွၵ်ႇမႃးပူတ်းဢဝ်သိုဝ်ႈၼင်ႁူ ဢၼ်ၵေႃႈႁႂ်ႈမၼ်းႁွင်ႉ သိုဝ်ႈၽိတ်းဢွၼ်ႇၵူၼ်းပွတ်းႁွင်ႈ ၼင်ႈတူၵ်းသွၵ်ႈတႄႉၵေႃႈမႆႈ ဢေႃႈ ပဵၼ်တုၵ်ႉၵတႃႇၸၢင်ႈၵၢဝ်ႇၵႃႈလႂ်မႃး သိုဝ်ႈၼင်ႁူသူၸဝ်ႈၼႆႉ ၸဝ်ႈၵႃႈလႂ်မႃးၼွင်ႉပီႈ ဢဝ်ၼႂ်းသိုင်ႇတိူင်းမိူင်းၶမ်းႁဝ်း ဢဝ်ၼႂ်းတီႈႁဝ်းၵၼ်ႇဢထႃႉၵူဝ်းၵႆႇမႃးပီႈ ဢေႃႈ ၼွင်ႉယိင်းၼွၼ်းၼိုင်ႈ ယွၼ်းၼိုင်ႈတူၺ်းလႆႈၶႃႈယဝ်ႉသူပီႈ ဢေႃႈ တွင်ႇၼွင်ႉယိင်းတေဢဝ် ပေႃးသူဢဝ်ၵႂႃႇႁဝ်းတေႁၢမ်ႈပၼ်သူၼိုင်ႈ မႃးဢဝ်သိူဝ်ႈၽူႈသိူဝ်ႈၽေးႁဝ်းၵျႃႉၵႂႃႇ သိူဝ်ႈၶတိပၢတ်ႇၼမ်ႉပႅတ်ႇလၢႆးႁဝ်းၵျႃႉ ပေႃးၵႃႈႁိုဝ် ၶွင်သိူဝ်ႈၼင်ၼူ ဝႃႈတေၵႂႃႇဢဝ်ၶွင်လၢႆပိူၼ်ႈ ႁၢမ်ႈဢဝ် ၵူၺ်းၵႃႈမႅင်ႇႁဝ်းၼိုင်ႈလႆႈၶႃႈလူးပီႈ ယႃႇပေဢဝ်ၼႃႈ ယႃႇပေဢဝ်ၼႃႈ ၵူၺ်းၵႃႈမိူဝ်ႈလဵဝ်ၼႆႉ ဢမ်ႇၸႂ်ႈသူၵေႃႈၼိုင်ႈတူၺ်းၵေႃႈၼိုင်ႈတူၺ်းလႄႈ ဢူဝ်ႈ ၼင်ႈလႆႈၵႂႃႇမႃးၼိုင်ႈတူၺ်းလႄႈၵေႃႈ ယဵၼ်းပဵၼ်ၼူမႄႈ ယဵၼ်းပတ်ႉၶိုၼ်ႈၶႃႈၵႂႃႇၵမ်းၼႆႉ ဢလူဝ်း ၵမ်းၼႆႉ ထၢင်ႇၼူဢုမ်ႈ ၼူဢွမ်ႈ ၼူၵုၵ်ႉ ၼူၶုၵ်ႉ ၼူၶၵ်ႉ ၼၼ်ႉလႄႈ ႁူႉ လႅၼ်ႈဢွၵ်ႇမႃး ပျေႃႇပျေႃႇ သိူဝ်းသိူဝ်း ပဵၼ်ၸုမ်းပဵၼ်ၸိူဝ်းၵဝ် လမ်းမႂ်းမႂ်း လမ်းၵဝ်ၵဝ် ၸမ်းမႂ်းမႂ်း လမ်းၵဝ်ၵမ်းၼႆႉ ယူႇၼႃႈမိူင်းၵေႃႈ တေလႅင်းၵမ်းၼႆႉ ၼၢင်းၶိုၼ်းပွၵ်ႈမႃးဢေႃႈ ၵေႃႈယွၼ်းသိူဝ်ႈယဝ်ႉ သိူဝ်ႈၼင်ၼူၼႆႉတႄႉ ပေႃးၵၢင်ၶမ်ႈမႃး ပေႃးၼႆတႄႉ ပေႃးၵမ်ႉၶႂ်ႈၼွၼ်းမႃးၼႆၵေႃႈ လႆႈၼိုင်ႈဢဝ်တင်းသိူဝ်ႈၼင်ၼူၼႆႉ ႁႃၵဝ်းမၢဝ်ႇၼူၶဝ် တီႈၼႆႈတီႈၼႆႈ ၵျေႃႇ မႃးၵျေႃႇ ဢူႈၵေႃႈဢမ်ႇလႆႈႁူႉ မႄႈၵေႃႈဢမ်ႇလႆႈႁၼ် ဢွၼ်ၵၼ်လမ်းၶဝ်ႈဝူၵ်ႇဢွၵ်ႇဝူၵ်ႇ ႁဵတ်းၼႆတိၵ်းတိၵ်းၼႆ ၵျေႃႇမႃးၵျေႃႇ မၼ်းၵျႃႉမႃးၵျႃႉ ၵေႃႈတေၼိုင်ႈတင်းသိူဝ်ႈၼင်ၼူ တီႈသင်ၼႆတႄႉ လႄႈ ႁႃၵဝ်းမၢဝ်ႇၼူၶဝ် ပေႃႈႁၢင်ႈၼူၶဝ် ပေႃႈႁိူၼ်းၼူၶဝ် တေၵျႃႉၵႃႈႁိုဝ် မိူင်းၵူၼ်းမိူင်းၵွၼ်ႇၵႃႈၼႆမႆႈ ၵေႃႈယွၼ်းသိူဝ်ႈမၼ်း တေဝႃႈၵႃႈမူးႁိုဝ် ပႄးႁိုဝ် မၢတ်ႈႁိုဝ် ဝႃႈၼႆမႆႈ မၼ်းဢွၵ်ႇလူင်းမႃးယဝ်ႉ ၵေႃႈမႆႈ ၶိုၼ်းမႃးလွၼ်ႉၼႆ ငႃးဢဝ်သူင်ႇဝႆႉယဝ်ႉ။ ဢေႃႈ ပီႈဢိူၺ်း ပီႈ ဢီႈသင်ၼွင်ႉ သိူဝ်ႈၼင်ၼူပီႈႁဝ်းၶဝ်ၼႆႉ ၶၢႆႁိုဝ်။ ဢူဝ်း ၶၢႆပီႈဝႃႈ ၶၢမ်ႇသင်ႇၸွမ်းငိုၼ်းႁိုဝ်ၼိုင်ႈ တႄႉၶူဝ်းၵူၼ်းၸၢႆးၼႆႉ ပၼ်ၸွမ်းပၢၵ်ႇတိုၼ်ႇ ပၼ်ပီႈႁဝ်းၶဝ်မိူဝ်း ဢဝ်ပီႈဢဝ် တႄႉၼႃႇ ပီႈဢဝ် ဢဝ်ပီႈ ဢမ်ႇတွၼ်ႉမီးလႄႈမီး ၵူဝ်ပိူၼ်ႈၼႆႉႁဝ်းလႃႈ ဢမ်ႇတွၼ်ႉမၵ်ႉလႄႈမၵ်ႉ ပေႃးၵိၼ်ၵူဝ်ႁဝ်းလႆႈႁၢၵ်ႈ ၵူၼ်းႁဝ်းၼႆႉ ယူႇၼႂ်းလေႃးၵသင်ႇၶႃႇရၼႆႉ မၼ်းယၢၵ်ႈဢိူဝ်ႈၼၢင်းဢိူဝ်ႈ ပီႈဝႃႈ ဢမ်ႇတွၼ်ႉမီးဢတုၵ်ႉၵတႃႇ ၵႂႃႇဢဝ်လၵ်ႉဢဝ်ၶွင်ၽူႈလႂ်မႃး ပေႃးပိူၼ်ႈၸႅတ်ႈပိူၼ်ႈတီႈ ပေႃးၼူသူမီးသိူဝ်ႈၼင်ၼူၼႆတႄႉ ယူႇပိူၼ်ႈပေႃႉသူၶဝ် ဢိူဝ်ႈ ဢမ်ႇလႆႈ ဢမ်ႇလႆႈ ဢဝ်မႃး သိူဝ်ႈၼင်ၼူႁဝ်း ပၼ် ပၼ်ယႃႇဝႃႈ ၼၢင်းဢိူဝ်ႈ ပီႈဢဵတ်းလူႇၸႂ်ပီႈလႃႈ ၼႆႉ ၵႆႇၶၼ်မိုဝ်းၵေႃႈလႅင်းမႃးၼႆႉ ၵႆႇၵေႃႈၶၼ်မိုဝ်းတေလႅင်းမႃးလႄႈ ပီႈလူဝ်ႇမိူဝ်းၼႃႇၼႆႉ ပေႃးပီႈဢမ်ႇၶၢႆပၼ်ႁဝ်းၶႃႈ ဢမ်ႇပၼ် ဢမ်ႇပၼ် တေဢဝ်ႁႅင်းသိူဝ်ႈၼင်ၼူႁဝ်း ႁဝ်းတေဝႆႉၼိုင်ႈလႄႈ ႁဝ်းၵေႃႈလူဝ်ႇၼိုင်ႈလႄႈ ပီႈတေလႄႇႁႅင်း သူတေလႄႇႁႅင်းလႃႈ သူပဵၼ်ၼၢင်းႁေႃၶမ်းလူင် ပီႈပဵၼ်ၵူၼ်းၽၢၼ်ၼင် လူဝ်ႇဢဝ်ငိုၼ်းဢဝ်ၶမ်းၵူၺ်းႁိုဝ် လူဝ်ႇမီးၶူဝ်းပူႇၶူဝ်းၽေးၵူၺ်းႁိုဝ် မိူဝ်ႈလဵဝ်ၼႆႉ လူဝ်ႇလုၵ်ႈလူဝ်ႇမေးၼႆႉၵေႃႈ ဢဝ်ငိုၼ်းၼႆႉၵႂႃႇ သိုဝ်ႉၵႂႃႇလႅၵ်ႈဢဝ်လႄႈ ပဵၼ်ႁၢင်ႈၶၢင်ႈငိုၼ်းၶမ်းၼမ်ၵႃႈႁိုဝ် ႁဝ်းတေပၼ်သူလူးပီႈဢိူၺ်း ၸိူဝ်းၼင်ႇၼူၼ်ႉ ၽိုၼ်လဵဝ် ၽိုၼ်လဵဝ်ၵူၺ်း ငိုၼ်းၶမ်းၼမ်ၵူၺ်းၼၼ်ႉ ၶူဝ်းၼမ်ၵူၺ်းၼၼ်ႉ ၸိူဝ်းၼင်ႇၼူၼ်ႉ ၽိုၼ်လဵဝ်ၵူၺ်း သူၶႂ်ႈလႆႈႁႅင်း သူမီးပေႃးၵႃႈႁိုဝ် ဢမ်ႇၶၢႆ လႅၵ်ႈၵေႃႈဢမ်ႇလႅၵ်ႈ ဢဝ်မႃးလႄႈ ဢမ်ႇပၼ် ႁဝ်းတေဢဝ်လၢႆ ပေႃးဢမ်ႇၶၢႆၵေႃႈ ႁဝ်းၼႆႉ ၼၢင်းႁေႃၶမ်းလူင်ႁဝ်းၼႆႉ ၼၢင်းႁေႃဢီႈသင်ၵေႃႈယဝ်ႉ ယႃႇပေဢဝ်လၢႆၶွင်ႁဝ်းလႄႈ ဢဝ်မႃး သိူဝ်ႈၼင်ၼူႁဝ်း ဢမ်ႇပၼ် ဢဝ်မႃးလႄႈ ၼၢင်းဢိူၺ်း ဢမ်ႇပၼ် ဢဝ်မႃးလႄႈ ၼၢင်းဢိူၺ်း သိူဝ်ႈပီႈဢိူၺ်း ဢမ်ႇပၼ် သူဝႆႉၵႃႈလႂ်လႃႇ ႁဝ်းဢမ်ႇႁၼ် ယႃႇဝႃႈၼၼ်သေၵမ်းတႃႉ ၸုမ်းႁေႃၶမ်းလႄႈ ၸုမ်းႁေႃၶမ်းဢႃႇပျူႇ တႃႇမႃးၼင်ႇသိူဝ်ႈၼင်ႇၼူၼၼ်ႉ သုမ်ႇထပ်ႉလူဢဝ်သုင် ပီႈဢႃႇသူတႄႉၵေႃႈ ပိူဝ်ႈတုၵ်ႉၵတႃႇၸၢႆးၽၢၼ်ယဝ်ႉ ဝၼ်းလႅင်းၶိင်ႇၶိုၼ်းၼႃႈပၢၼ် တေလူၼိုင်ႈလဵၼ်ႈဝႃႈ ဝႃႈၵႃႈၶုၼ်ၸၢႆးဢိူၺ်း ယွတ်ႈၶမ်းဢၢႆႈတုၵ်ႉၵတႃႇ ပေႃးသူဢဝ်ငိုၼ်းဢဝ်ၶမ်းၼႆႉ သူပူၼ်ႉၼႃႈတၢင်းတုၵ်ႉၶလႆႈ လႆႈၶျၢမ်းသႃႇၵမ်းလဵဝ်ယဝ်ႉ။ ပေႃးသူဢဝ်သိူဝ်ႈၼင်ၼူၼႆႉ တုၵ်ႉၶၵႂႃႇမိူဝ်းၼႃႈတေႃႇပၢၼ်တၢႆယဝ်ႉ တႃႇသူပီႈဢဝ် ယဝ်ႉၸဵၼ်ၸႃႉၵျၢမ်ႇယင်းၶၢႆမႅင်ႇၼွင်ႉသေတႃႉဝႃႈ ဢမ်ႇၶၢႆ ပီႈဢမ်ႇၶၢႆ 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 ၶၢႆၶႃႈလႄႈ ၶၢႆၶႃႈလႄႈ ဢဝ်မႃးလႃႈ ႁဝ်းတေမိူဝ်း ၵႆႇၶၼ်မိုဝ်းတေလႅင်းဢႃႈ ဢမ်ႇပၼ် ဢမ်ႇပၼ် ယႃႇပေဝႃႈၼၼ်လႄႈၼႃႇဢိူၺ်း။ ဢဝ်မႃးလႄႈ သိူဝ်ႈၼင်ၼူ ၼူၺ်ႇ ၽၵ်းတူႁူးလႅင်းမိူင်း ဢဝ်လၵ်းတူၺ်း သမ်ႉပေႃးလႅင်းမႃးတိၵ်းတိၵ်းၵၼ်ၼူၺ်ႇ ၵႆႇပေႃးၶၼ်သွင်ပွၵ်ႈသၢမ်ၵိင်းယဝ်ႉ ၼွင်ႉယိင်းပၼ်သိူဝ်ႈပီႈၼႆႉတႄႉ သူလႆႈဝူတ်ႈႁဝ်း ႁူႉၸၵ်းဝူတ်ႈ ႁူႉၸၵ်းဝၢပ်ႇ ႁူႉၸၵ်းဝၢပ်ႇ ႁမ်ႉႁူႉၸၵ်း ႁမ်ႉပၼ်သိူဝ်ႈၼင်ၼူပီႈႁဝ်းၶဝ်တႄႉ ႁမ်ႉပၼ်ၶိုၼ်း ပေႃးဢမ်ႇဢဝ်ငိုၼ်းၵေႃႈယဝ်ႉ ပေႃးဢမ်ႇဢဝ်ၶမ်းၵေႃႈယဝ်ႉ ပေႃးဢမ်ႇဢဝ်ၶူဝ်းၵေႃႈယဝ်ႉဢႃႈ ဢမ်ႇဢဝ် ၶူဝ်းလဵင်းၵေႃႈဢမ်ႇဢဝ် ငိုၼ်းၶမ်းၵေႃႈဢမ်ႇဢဝ် ဢဝ်မႃးသိူဝ်ႈၼင်ၼူၵဝ်ႇ။ ပၢၼ် ဢမ်ႇပၢၼ် ယႃႇၵိူဝ်းတေလႆႈႁၼ်တႃႇ ၶုၼ်လီမၢင်သႃႇဢိူဝ်ႈ၊ ယႃႇၵိူဝ်းတေလႆႈႁၼ်တႃႇ ၶုၼ်လီမၢင်သႃႇ ဢၼ်ၼင်ႇပီႈလႅဝ်မႃး သိုဝ်ႈၼင်ႇၼူဢွၼ်ႇ၊ ဢမ်ႇၵိူဝ်းတေလႆႈၶိုၼ်းယဝ်ႉ၊ ဢမ်ႇၵိူဝ်းတေလႆႈၶိုၼ်း တေဢဝ်ၼႃႈမၵ်းမွၼ်ႇ ႁိုဝ်လႆႈၶိုၼ်းမိူဝ်း ဢဝ်မႃးလႄႈ သိုဝ်ႈၼင်ႇၼူ မၼ်းမီးပီႈဢိူဝ်ႈ မၼ်းမီးၶႃႈပီႈဢိူဝ်ႈ ႁဝ်းၼွၵ်ႈဢဝ်ပိုတ်ႇပႅတ်ႈယဝ်ႉယဝ်ႉ။ ယႃႇဝႃႈဢႄႇၵမ်းၼႆႉ ၵွမ်ႉပၼ်သိုဝ်ႈၼင်ႇၼူ ၵွမ်ႉၸၢင်ႈလူင်းတၢင်းႁေႃၵွၼ်ႇ ဢိူဝ်ႈ ၼႆႁဝ်းၶိုၼ်ႈမႃးယဝ်ႉဢိူဝ်ႈ။ တၢင်းပၢပ်ႇပူႇမူႉထၢမ် ပိူၼ်ႈယိပ်းၵွင်ႈယိပ်းလႅဝ်း ပိုတ်ႇၸွမ်းတြႃး ပိူၼ်ႈပဵၼ်တၢၼ်ႇၼၼ်ႉ တေလူင်းမိူဝ်းႁေႃမိင်ႈတလၢႆႁၢၼ်ႉၸိူင်ႉၼႆ မႃးသိုဝ်ႈၼင်ႇၼူ ပႃႇၽၵ်းတူၵွမ်ႉၸၢင်ႈဢွၵ်ႇမိူဝ်းၵွၼ်ႇ ဢိူဝ်ႈ မိူင်းတေလႅင်း ဢဝ်လူၵ်ႈႁူးယွမ်းႁူးပတႅင်ၼႆႉ ယိုင်မႃးလႄႈ သိုဝ်ႈၼင်ႇၼူ ဢမ်ႇပၼ် ဢမ်ႇပၼ် ႁဝ်းၶႃႈမၼ်းတီႈပႅတ်ႈၼႆႉဝႃႈ ဢဝ်မႃးလႄႈ ဢဝ်မႃးလႄႈ သိုဝ်ႈၼင်ႇၼူ။ မိူဝ်ႈလဵဝ်မႃးတီႈဢွင်ႇၼေႃႈ ဢဝ်မႃးလႄႈ သိုဝ်ႈၼင်ႇၼူၵဝ်။ ဢူဝ်း ဢဝ်ငိုၼ်းဢဝ်ၶမ်းဢဝ်ၶႃႈလႄႈ ပီႈဢိူၺ်း။ ၵမ်းမႃး ဢဝ်မႃးသိုဝ်ႈၵဝ်။ ဢူဝ်း ဢဝ်ငိုၼ်းဢဝ်ၶမ်းဢဝ်ၶႃႈလႄႈ ဢဝ်ၶူဝ်းဢဝ်လဵင်းဢဝ်ၶႃႈလႄႈ ပီႈဢိူၺ်း။ ၵမ်းဢဝ် ၵဝ်ၵၼ်ႉၵႂႃႇတၢင်ႇၶဝ်ႈၽီ ၽီမႅင်ႇၵဝ်ၼႃႇ ဢဝ်မႃးသိုဝ်ႈၼင်ႇၼူၵဝ်။ ႁဝ်းၶႃႈဢမ်ႇပၼ် ႁဝ်းၶႃႈဢမ်ႇပၼ် ပေႃးဢမ်ႇပၼ် တေႁိုဝ်မိူဝ်းလႃႇ။ လွမ်တူၺ်းပိူၼ်ႈပႂ်ႉတႃဝႃႈပဵၼ်တၢၼ်ႇၼႆႉ ဢဝ်မႃးလႄႈ သိုဝ်ႈၼင်ႇၼူၵဝ်။ ဢေႃႈ ဢမ်ႇၸၢင်ႈပၼ်ဢိူဝ်ႈ ႁဝ်းၶႃႈၶႂ်ႈၼိုင်ႈၶႃႈလူး။ ဢဝ်မႃးလႄႈ သိုဝ်ႈဢဝ်ဢိူဝ်ႈ ဢဝ်မႃးလႄႈ သိုဝ်ႈၵဝ်ၼင်ႇၼူဢႃႈ။ ႁိူၺ်း မူၼ်းႁေႃၼႆႉ ႁႃႉ မူၼ်းႁေႃၼႆႉႁႃႉ။ ၼႆႉပဵၼ်ဝႃႈတြႃးၼႆႉ ပဵၼ်မုၵ်ႉတြႃး ပိူၼ်ႈဝႃႈႁင် သဵင်မူၼ်းငူဝ်ႇငူဝ်ႇငႃႇငႃႇ ၼိူဝ်ႁေႃၼႆႉ မိူၼ်ၵူၼ်းႁႆႈဝႆႉဢႃႈ။ ၼႆႉ ဢဝ်မႃးတေလႆႈသိုဝ်ႈၼင်ႇၼူ ပေႃးဢီးလူႁဝ်းၵေႃႈ ဢဝ်မႃးလႄႈၼႃႈ။ ၶႂ်ႈမႄးၼႃႈ ဢဝ်မႃးၸိူဝ်းၼင်ႇၼူ။ ၶိုၼ်ႈလႄႈ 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 သၢဝ်ၶိုၼ်ႈတူၺ်း သၢဝ်ၶိုၼ်ႈတူၺ်း ပဵၼ်သဵင်ၶွင်ႁူဝ်မူတ်းလႄႈ ၶိုၼ်ႈလႄႈ ၶိုၼ်ႈလႄႈ ၵွင်ၵွင် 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 ၶိုၼ်ႈမႃး ဢဝ်ၵွင်ယၢဝ်းလၢႆၵေႃႈမႆႈ ၼင်ႈၵေႃႈဢမ်ႇပၼ်သိူင်ႇ ၼင်ႈတွၵ်ႇသွၵ်ႇၵိၼ်ၵူႈၼႃႈႁဝ်းၼႃႇမႆႈ ဢူဝ်ႈ မိူဝ်ႈလဵဝ်လူး ဢႃႈ ႁိူၺ်း ဢူႈမႆႈ ဢႃႈ ႁိူၺ်း။ ဢေႃႈ မႃးၶႃႈဢေႃႈ။ မႂ်းမႃးႁင်။ ၶႃႈႁဝ်းၶႃႈ မႃးလဵၼ်ႈၼႃးႁေႃၶမ်းၶႃႈ။ မႂ်းၶိုၼ်ႈၼႃးလႂ်။ ၶႃႈၶိုၼ်ႈၸွမ်းသဝ်ၶႃႈ။ မႂ်းယူႇမႂ်းၸၢင်ႈၶိုၼ်ႈ။ ၶႃႈမီးသိုဝ်ႈၼင်ႇၼူလႄႈ ၶႃႈၼိုင်ႈလႄႈ ၶိုၼ်ႈမႃးၶႃႈ။ မီးလႂ်သိုဝ်ႈၼင်ႇၼူမႃး။ ၶုၼ်ႁေႃ လုၵ်ႈယိင်းၶုၼ်ႁေႃၶမ်း ဢဝ်တႃဢဝ်ၶႆႇဢဝ်။ မႂ်းၼႆႉ ဢမ်ႇလႆႈမႂ်း မတ်ႉမႂ်းႁႃၶုၼ်ႁေႃၶမ်းၵွၼ်ႇ။ ယၢမ်ႈယၢမ်ႈၵူၼ်းယွၵ်ႇၸိူင်ႉမႂ်းၼႆႉ တူဝ်ဝႃႈသင်ဢႃႈ မတ်ႉမႂ်းတီႈၶုၼ်ႁေႃၶမ်းဢေႃႈ။ ဢၼ်ၼႆႉ မိူဝ်းယႃႉၼမ်ႉတဝ်ၼွင်ၸဝ်ႈယဝ်ႉ မိူဝ်းယႃႉၶွင်တဝ်ၸဝ်ႈယဝ်ႉ မိူဝ်ႈလဵဝ်ၼႆႉ မိူဝ်းၶဝ်ႈၼွၼ်းလုၵ်ႈယိင်းၸဝ်ႈၶႃႈၵေႃႈဢမ်ႇႁူႉ။ မိူဝ်ႈလဵဝ်ၼႆႉၵေႃႈ မၼ်းမိူဝ်းၼင်ႈတွၵ်ႇသွၵ်ႈၵိၼ်ၵူႈၶႃႈ။ ၵွႆးၵႃႈ ၼၢင်းၼႆႉ ၸႅတ်ႈၸႅတ်ႈၸၢင်ႇၸၢင်ႇ ႁဝ်းၶႃႈဢမ်ႇႁူႉ။ ၸူႉၵေႃႈဢမ်ႇၸႂ်ႈ ၸူႉၵေႃႈဢမ်ႇၸႂ်ႈ မၼ်းမိူဝ်းႁွင်ႉႁႆႈႁႆႈယူႇ။ ၶႂ်ႈဝႃႈ ၼၢင်းဢဝ်ၶွင်မၼ်းၶဝ် ၸဝ်ႈၸႅတ်ႈသေလႄႈၶႃႈလူး။ ဢၼ်ၼႆႉ မႂ်းမႃးၼွၼ်းလူၺ်ႈယိင်းၵဝ်ႁႃႉ။ ဢေႃႈ ဢမ်ႇၼွၼ်းတႄႉ ဢမ်ႇၼွၼ်းၶႃႈ။ မႂ်းမႃးႁႅင်းၼိူဝ်ႁေႃၼႆႉလႃႈ။ မႂ်းဢၢႆႈလူႇမီးႁႅင်းလႃႈ မႂ်းၼႆႉ ဢၢႆႈတုၵ်ႉၵတႃႇ ၶၢႆၶိုၼ်းတင်းၵဵဝ်ႇဝဵင်းၼႆႉ ၵူႈဝၼ်းၼၼ်ႉႁႃႉ။ ဢေႃႈ ၸႂ်ႈဢေႃႈ။ ၸႂ်ႈ ၸႂ်ႈၶႃႈယဝ်ႉ ဢၢႆႈတုၵ်ႉၵတႃႇၶႃႈ။ ပိူၼ်ႈပႂ်ႉပေႃးပဵၼ်ဢၼ်ၼၼ်ႉ ႁဵတ်းမႂ်းၶိုၼ်းလႆႈလႃႈဢၢႆ။ ပႃႇပူႇမူႉထၢမ် ႁဝ်းပေႃးဢမ်ႇႁၼ်မႂ်းႁႃႉ။ ဢေႃႈ ဢမ်ႇႁၼ်ၶႃႈ မီးၸိူဝ်ႉၼင်ႇၼူၶႃႈ။ မီးလႄႈ ၸိူဝ်ႉၼင်ႇၼူမႃးၼၼ်ႉ ဢဝ်မႃးၼႄႁဝ်းႁူႉဢေႃႈလႃႈ။ ဢေႃႈ လုၵ်ႈယိင်းၸဝ်ႈႁဝ်းၵဝ်ၶႃႈ။ ႁႃႉ ႁိူၺ်း ဝုၼ်ႇၸီႇလႄႈ ပႃႇမၢတ်ႈမူႉထၢမ်ႁဝ်း ၵႂႃႇလူး သူႇသထွၵ်ႇဝႆႉ 7 ဝၼ်း ဢဝ်ၽၼ်းပႅတ်ႈၼႆႉ မၼ်းလႆႈလူး။ ယုၵ်ႉၵျွၵ်ႉယူႇၼႆႉ မႃးမၢတ်ႈၼႃးယမ်ၶဝ်ႈ မၢတ်ႈၼမ်ႉယမ်ပႃႇ မၢတ်ႈၼႃးယမ်ၶဝ်ႈ မၢတ်ႈတေႃႇပဵၼ်ၸဝ်ႈႁဵတ်း မၼ်းမၢတ်ႈၽႂ်။ လမ်ႇလၢႆမၼ်းမႃးယႃႉ လုၵ်ႈၼႆႉၼႃႇ ၵဝ်ဝႃႈပဵၼ် 30 ပီ 70 ပီ 7 ၼႆႉ မၼ်းၵေႃႈမႃး 7 ၼႆႉ လႆႈလွင်ႈႁဵင်ၸိူင်ႉၼႆဢႃႈ။ ဢၼ်လူဝ်ႇဝႆႉၽိတ်းၸႂ်ၼႃႇ ဝႃႈၵေႃႈ ဢဝ်သထွင်ႇၼႆႉ 7 ဝၼ်း ၽၼ်းတၢႆပႅတ်ႈ။ ၸၢင်ႈႁႂ်ႈႁိုဝ်ၵမ်းၼႆႉ ပိူၼ်ႈၵေႃႈမတ်ႉတႄႉ သိင်ႇလီငၢမ်းငၢမ်း ဢဝ်လူင်းၵႂႃႇတႄႉမႆႈ ဢဝ်သႂ်ႇထွင်ႇပႅတ်ႈယဝ်ႉ ဢဝ်သႂ်ႇၶွၵ်ႈပႅတ်ႈယဝ်ႉ ပေႃးၼႆၵေႃႈ ဢၼ်တႃႇတေလဵင်ႉၶဝ်ႈလဵင်ႉၽၵ်း တေပဵၼ်ၽႂ်။ သၽႂ်ၸၢင်ႈလဵင်ႉၶဝ်လႆႈ။ ၵွပ်ႈပိူဝ်ႈ ယႃႇၸႂ်ႉဝူတ်ႈ မီးတီႈၼၢင်းၼၼ်ႉလႄႈ ၼၢင်းတႃႇ 7 ဝၼ်းၼႆႉ ၼၢင်းတေလဵင်ႉၶဝ်ႈလဵင်ႉၽၵ်းမၼ်းဢေႃႈ။ ၵမ်းၼႆႉ ၸိူင်ႉၼၢင်းၶဝ် ၵေႃႈလႆႈလဵင်ႉၶဝ်ႈလဵင်ႉၽၵ်း ၵမ်းၼႆႉ ဝၼ်းသွင်ဝၼ်း ၸိူင်ႉၼၢင်းၶဝ်ၼႆႉ ဢဝ်ၶဝ်ႈၽၵ်းလူင်းသူင်ႇ ဢဝ်ၶဝ်ႈၽၵ်းတီႈၼၢင်းလူင်းသူင်ႇ လူင်းသူင်ႇ လူင်းသူင်ႇဝႆႉ ထိုင်မႃးၼႃႈတၢင်း 5 ဝၼ်း ထိုင်မႃးတၢင်း 5 ဝၼ်းဢေႃႈ။ ၵမ်းၼႆႉ ဢၼ်ပဵၼ်ၼၢင်းၸွင်ႇဝၢင်းၸိူင်ႉဝႃႈ ၶဝ်ၸိူဝ်းၼႆႉ လႄႈဝႃႈ သူထၢမ်တူၺ်းလီလီလူး ၸွင်ႇမၼ်းၶႄႉလၢႆႁႃႉ ၸိူဝ်းၼင်ႇၼူမၼ်းၼႆႉ။ ပေႃးမၼ်းၶႄႉလၢႆဝႃႈၼႆ သူလၢတ်ႈမႃး၊ မၼ်းၶႄႉလၢႆၵေႃႈ သူလၢတ်ႈမႃး၊ သူထၢမ်မႃးလီလီၼႃႈ။ ဢေႃႈ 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 ထၢမ်ၶႃႈလႆႈ။ ဢၼ်မႂ်းၼၼ်ႉ ဢီႈၼၼ်ႉ ၸႂ်ႈၼၼ်ႉ။ ႁဝ်းၶႃႈတေထၢမ်မႃးၶႃႈလႆႈ။ ၸိုင်ဝႃႈၵႃႈ ၶုၼ်လီၸၢႆးၽၢၼ် ၼႂ်းပၢၼ်ဝၼ်းၼႃႈလႅင်းဢိူဝ်ႈ၊ ၸဝ်ႈပႃးပႄႉလိူဝ်ႁႅင်းတူၵ်းထွင်ႇ ၵွႆးၵႃႈ ၸိူဝ်းၼင်ႇၼူပီႈႁဝ်းၼၼ်ႉ ၸွင်ႇသေလၢႆတီႈၶႃႈႁိုဝ်၊ သေလၢႆယူႇတီႈၶႃႈႁိုဝ်။ ဢၼ်ၼင်ႇလုၵ်ႈယိင်းၸွႆႉႁူၼ်တႅမ်ႈၶၢဝ်ႇ ၶွင်ဢဝ်ပႅတ်ႈၶုၼ်ပီႈမွၼ်းၸၢႆး။ ပေႃးသေလၢႆၵေႃႈလၢတ်ႈ ဢမ်ႇသေလၢႆၵေႃႈလၢတ်ႈ တႄႉၼႃႇဝႃႈ ပီႈၸဝ်ႈတူၵ်းထွင်ႇၶမ်းၶိုၼ်းဢိူဝ်ႈ။ ဢၼ်ၸဝ်ႈၼၢင်းၵႅၼ်ႇပေႃးယိၼ်းၶဝ်ဝႃႈ ဝႃႈ ၸိူဝ်းၼင်ႇၼူပီႈၼၼ်ႉၼႃႇ ပီႈဢမ်ႇသေလၢႆ ပီႈဢမ်ႇသေလၢႆ ၼင်ႇၼူပီႈၼၼ်ႉ ပီႈဢမ်ႇသေလၢႆ။ ႁဝ်းပီႈၼႆႉတႄႉ တၢႆၶိုၼ်းၵိူတ်ႇပဵၼ်ၵူၼ်းယဝ်ႉ ၼၢင်းဢိူၺ်း။ မိူဝ်ႈလႂ် ၸဝ်ႈၼၢင်းသူဢိူၺ်း လူဝ်ႇႁႂ်ႈဢဝ်မႃးမႅင်ႇၵဝ်ၶိုၼ်းၼႃႇ။ ၵဝ်ၵေႃႈႁူႉယူႇ ပေႃးၵဝ်သေလၢႆ တေမႃးပၼ်ၵဝ်ၶိုၼ်းမႃး ၵဝ်ၵေႃႈႁူႉယူႇ။ ၵဝ်သေလၢႆ ဝူဝ်းလူဝ်ႇ မၼ်းၵေႃႈၶၢမ်ႇတၢမ်ႇ မၼ်းၵေႃႈၼပ်ႉဢိူဝ်ႈ။ ၶဝ်ႈပဵၼ်ၶဝ်ႈပဵၼ်ၽၵ်းၼႆႉၵေႃႈ မိူဝ်ႈလဵဝ်တႄႉတႄႉ မၼ်းမိူဝ်ႈၵေႃႈ မၼ်းၵိၼ်ၼႆႉ မၼ်းၵေႃႈမီးသိၼ်မီးထမ်းလူင် ၸူၼ်ဢိူဝ်ႈ ၸဝ်ႈၼၢင်းသူၼႆႉ ၸူၼ်ၼႃႈ ၸူၼ်ၼႃႈ ၸူၼ်ဝႆႉ ၸူၼ်ငိုဝ်ႉလူင် ၸူၼ်ၸိူဝ်းၼင်ႇၼူၵေႃႈလႆႈ ၸူၼ်ၼႆႉ ၸူၼ်တၢႆလူင် ၵဝ်မႃးၶၢႆၵေႃႈဢမ်ႇၸႂ်ႈ ၸဝ်ႈၼၢင်းသူၼႆႉ ဢမ်ႇလီ ၵဝ်ၵေႃႈဢမ်ႇၵႆႁၢင်ႈၽႂ်လူင်ဢႃႈ ၵဝ်မႃးလႄႇမၼ်းၵွႆးလူင် ၵဝ်မႃးလၢတ်ႈတေႃႇၶူဝ်ၸူးမၼ်းၵွႆးလူင် ၵဝ်မႃးလႃႇမႃးပွၵ်ႈမႃးႁွင်ႉမႃးႁိုတ်ႉမၼ်းလူင် ဝၢႆးပၢႆဝၢႆးမႃး လၵ်ႉဢဝ်သိူဝ်ႈၼင်လူၵေႃႈ ၵႃႈၸူၼ်ပၼ်ၼႃႈပႃႈတႃၼႆႉဢႃႈ။ ထၢမ်ပၼ်ငိုၼ်းၵေႃႈ မၼ်းၸႂ်ႈငိုၼ်းမဵဝ်းၼႆႉလူး၊ ထၢမ်ၶမ်းၵေႃႈ မၼ်းၸႂ်ႈၶမ်းၵဝ်ၶႂ်ႈလႆႈလူး၊ ထၢမ်ပၼ်သႅင် မၼ်းၸႂ်ႈသႅင်ၵဝ်ၶႂ်ႈလႆႈလူး။ ၵဝ်လီၵႂႃႇ ၵူၼ်းၵူၼ်းလႄႈ ၸဝ်ႈၼၢင်းသူၼႃႇ ၵမ်းဢဝ်ၶိုၼ်း ၵူႈဝၢင်းဢေႈ။ ဢေႃႈ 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 ပၼ်ႇၶိုၼ်ႈမႃးၵမ်းၼႆႉ မၼ်းဝႃႈႁိုဝ် မၼ်းဝႃႈႁိုဝ် ၵဝ်ၸိူင်ႉၼႆဝႃႈႁိုဝ်။ ၶိုၵ်ႉယဝ်ႉ ၸဝ်ႈၼၢင်းၶိုၵ်ႉဝႃႈ ၶိုၵ်ႉဢႃႈ။ ငႃးလၢႆးလိုၵ်ႉတႄႉ လႄႈပဵၼ်ၸဝ်ႈၼၢင်းယူႇဢႃႈ။ ဝႃႈႁိုဝ် ၵွႆးၵွႆး မၼ်းဝႃႈ ၵမ်းသေလၢႆ ၵမ်းသေလၢႆဝႃႈ။ ၵဝ်မႃးၶၢႆ ဢမ်ႇၸႂ်ႈၵဝ်ၼိုင်ႈမႆႈတႄႉမၼ်းလူင်။ ၵွပ်ႈပိူဝ်ႈဝႃႈ ၵဝ်ၸႂ်ႁၵ်ႉၸႂ်ပႅင်းမႃး တႄႇၵၢင်ၶိုၼ်းတေႃႇမိူဝ်ႈလႅင်း ၵဝ်ၶႂ်ႈႁူႉၶႂ်ႈႁၼ်လူင်။ ၵွပ်ႈပိူဝ်ႈၸိူင်ႉၼႆလႄႈ ၵဝ်မႃးလႄႇမၼ်းၵွႆး မၼ်းသမ်ႉဝႃႈ ၶႂ်ႈလႆႈသိူဝ်ႈၵဝ်ၼႆႉ မႃးၸူၼ်ဢဝ်ၼႆ။ ၵဝ်ၼႆႉ ၽူႈသိူဝ်ၵေႃႈမီးသင် ၵဝ်မီးသိူဝ်ႈၼင်ၼုမ်ႇၽူႈလဵဝ်ၵွႆး။ မႃးၸၼ်ၵိၼ်သွႆးသဵဝ်ႈၵႂႃႇ ၼႂ်းတိၼ်ၼႂ်းမိုဝ်းၼႆႉ သမ်ႉတေဝႃႈပၼ်ငိုၼ်းဝႃႈ မၼ်းၸႂ်ႈငိုၼ်းၵဝ်ၶႂ်ႈလႆႈလူင်ဝႃႈ၊ မၼ်းၼႃႇတေဝႃႈပၼ်ၶမ်း ၸႂ်ႈၶမ်းၵဝ်ၶႂ်ႈလႆႈဝႃႈ၊ ပၼ်သႅင် ၸႂ်ႈသႅင်ၵဝ်ၶႂ်ႈလႆႈလူင်ဝႃႈ၊ မၼ်းတေၶႂ်ႈလႆႈမဵဝ်းသႅင်သင်ၶမ်းသင် ႁဝ်းၶႃႈဢမ်ႇႁူႉလႄႈ။ ၸဝ်ႈၼၢင်းသူတႄႉ တူၵ်းငရၢႆးဢႃႈ။ ၽႅဝ်ၵူၼ်းမေႃပုၼ်ႉၼႃႇ ဝႃႈၼႆၶႃႈ။ ၸဝ်ႈၼၢင်းႁဝ်း ႁဝ်းၶႃႈတႄႉ ၵူဝ်ဝႆႉၶႃႈ။ ဢလူဝ်း လၢႆဝၼ်းၼႆႉ လၢႆဝၼ်းၼႃႇ 5 ဝၼ်းၶႃႈ။ မိူဝ်ႈၽုၵ်ႈသူင်ႇယဝ်ႉၵႃႈ မိူဝ်ႈၽုၵ်ႈသူင်ႇယဝ်ႉ တူၺ်းၼႆႉ မိူဝ်ႈၽုၵ်ႈသူင်ႇယဝ်ႉ ဢီးလူၸႂ် ဢီးလူၸႂ် ၼႆႉ မိူဝ်ႈၽုၵ်ႈမႃးၶမ်ႈမႃးတႄႉ ၵမ်းၼႆႉၸိုင် ၼၢင်းၵေႃႈလူင်းၵႂႃႇၵႂႃႇ ပႃးၶဝ်ႈပႃးၽၵ်း ၵႆႇၵေႃႈလူင်းၵႂႃႇၵႂႃႇသူင်ႇ ဢိူဝ်ႈ မႆႈႁၢမ်ႈတႄႉမီးၽႂ်ယူႇ ၵူၼ်းပႂ်ႉထွင်ႇႁၢမ်ႈတႄႉမီးၵႂႃႇသင်ၼႆ ပီႈ ပီႈၼႆႉ ပီႈ ၽႂ်မႃးႁွင်ႉဢႃႈ ၽႂ်မႃးႁွင်ႉဢႃႈ။ ဢႃႈ ၼွင်ႉယိင်းသူဢႃႈ ၵမ်းမႃးမီးၼွင်ႉယိင်းႁႂ်ႈပေႃး ၵဝ်ၵိူတ်ႇၵႂႃႇလူင် ၼွင်ႉယိင်းၵေႃႈၵမ်းမီး ပီႈဢၢႆႈၵေႃႈၵမ်းမီး ပီႈၼၢင်းၵေႃႈၵမ်းမီး ဢလူဝ်း ဢိူၺ်း ၶိူဝ်းပီႈၼႆႉ ၸွၼ်ႁွင်ႉ ၶိူဝ်းၼွင်ႉၼႆႉ ၸွၼ်ထၢမ်ၶႃႈၵႃႈ မိူဝ်ႈလဵဝ်ၼႆႉတႄႉ ယႃႇပေဝႃႈၼၼ်ႁေၵမ်း။ ၼွင်ႉယိင်းသူၸဝ်ႈၼၼ်ႉ တေလုၵ်ႈၶုၼ်ႁေႃၶမ်းၶႃႈဢေႃႈပီႈ။ လုၵ်ႈၶုၼ်ႁေႃၶမ်းၽႂ် လုၵ်ႈၶုၼ်ႁေႃၶမ်းၵေႃႈ လႆႈဝႃႈပဵၼ်ၼွင်ႉယိင်းၵဝ်။ ၵဝ်ၼၼ်ႉ ၸႂ်ႈလုၵ်ႈၶုၼ်ႁေႃၶမ်းၶွင်ၵဝ်တႄႉ။ လုၵ်ႈၶုၼ်ႁေႃၶမ်းၵေႃႈ လႆႈဝႃႈပဵၼ်ၼွင်ႉယိင်းၵဝ်ဢႃႈ မၼ်းတေငိူဝ်ႈ။ ငိူဝ်ႈၵေႃႈဢမ်ႇဝႃႈ လၵ်းၵေႃႈဢမ်ႇဝႃႈၶႃႈ။ ယႃႇပၼ်ႁႂ်ႈၽိတ်းပၼ်ၼႃႈ ယႃႇပၼ်ႁႂ်ႈၸႃႉပလၢင်ႇသေၵမ်း။ ၼွင်ႉယိင်းလုၵ်ႈႁေႃၶမ်းလႄႈ မိူဝ်ႈလဵဝ်ၼႆႉ ဢီးလူပီႈႁဝ်းၶဝ် လႆႈဢဝ်ၸိူဝ်းၼင်ႇၼူမႃးသူင်ႇသူၸဝ်ႈၶိုၼ်းၶႃႈဢေႃႈ။ ၵွႆးၵႃႈ ငႃးလၢႆးတီႈၵူၼ်းမေႃ ယႃႇပၼ်ႁဝ်းၶႃႈတူၵ်း။ မိူဝ်ႈလဵဝ်ၼႆႉ တႅမ်ႈၸႂ် လွင်ႈတၢင်းၶၼၢင်းၶဝ် မႃးတွင်းတွင်းပၢၼ်ႇပၢၼ်ႇ ၸဝ်ႈပီႈႁဝ်းၶဝ် ၸိူဝ်းၼင်ႇၼူၼႆႉ ပၼ်ၶိုၼ်းယဝ်ႉၼႆ။ မိူဝ်းၼႃႈထႃႈၶၢဝ်းပၢႆမႃး ပေႃးၼွင်ႉယိင်းလႅမ်ႉဢမ်ႇတၢႆ ပီႈႁဝ်းလႅမ်ႉဢမ်ႇၶွႆႈ ပေႃးၼႆတႄႉ ပီႈႁဝ်းၶႂ်ႈမႃးၶိင်ႇလႂ်မႃး ၶႂ်ႈတဝ်ႈၶိင်ႇလႂ်တဝ်ႈ တဝ်ႈၶႂ်ႈၶဝ်ႈၶိင်ႇလႂ်ၶဝ်ႈ။ ၼႂ်းလုၵ်ႈၼႂ်းၶၢၼ်းမၼ်းၼၼ်ႉတႄႉ ၽွင်းယၢမ်းၼွင်ႉဢၼ် ၸူးဢၼ်ၼွင်ႉယိင်းလႄႈ တင်းယူႇလီပီးသၢႆး ယူႇဢမ်ႇၶျၢမ်းသၢတ်ႇ ပီႈတုၵ်ႉၵတႃႇ ၶႂ်ႈမႃးၵိၼ်ဝၼ်းၵႃႈႁိုဝ် ၶႂ်ႈမႃးၼွၼ်းဝၼ်းၵႃႈႁိုဝ် ၶႂ်ႈမႃးၼွၼ်းလူၺ်ႈၼွင်ႉၵႃႈၼၼ်ႉ ၵၢင်ၸႂ်ၼႂ်းၶေႃးသၽေႃးပီႈၶဝ် ဢဝ်ဝႃႈပၼ်ၼႃႇၼမ်ၼမ်ၶႃႈယဝ်ႉ။ ယႃႇပၼ်ၶႃႈၶဝ်ငရၢႆးၵမ်ၶႃႈလႃႈ ပီႈဢိူၺ်း ပီႈ။ မိူဝ်ႈလဵဝ်ၼႆႉတႄႉ ၶႃႈၶဝ်ယွၼ်းသူင်ႇၶိုၼ်းၶႃႈ ယွၼ်းသူင်ႇၶိုၼ်းၶႃႈ။ ဢႃႇလႃႇ မႃးဢဝ်ပီႈ ပီႈမႃးဢဝ်ပီႈ ပီႈမႃးဢဝ်။ သူၶႂ်ႈလႆႈသူတွင်ႇၸၵ်း သူၶႂ်ႈလၵ်ႉသူတွင်ႇၸူၼ်ဢႃႈ။ မိူဝ်ႈလဵဝ်ၼႆႉတႄႉ ပီႈၵေႃႈယွၼ်းသိင်ႇသၽေႃးဢူၼ်ႈၵႂႃႇ သဵင်ႈတေႃႇပိူၼ်ႈၼႃႇ ၸုမ်ႇပၼ်ႁဝ်း။ ပီႈၼႆႉတႄႉ သီႇလီႇၵေႃႈ ဝၢင်းသတၢင်းၵေႃႈႁၢႆႉဢႃႈ။ ပီႈပေႃးလႆႈတူပ်းထွင်ႇယဝ်ႉ ပိူၼ်ႈပေႃးလႆႈမတ်ႉယဝ်ႉ ၸႃႉဢဝ်ႁႅင်းဢႃႈ။ ဢေႃႈ ဢၼ်ၼၼ်ႉတႄႉ ဢမ်ႇၸႂ်ႈၶႃႈ၊ ၵွပ်ႈပိူဝ်ႈဝႃႈ ၶႂ်ႈပၼ်ပီႈႁဝ်းၶဝ် ၶႂ်ႈၵိၼ်ၶဝ်ႈလီၽၵ်းလီ ၼင်ႇၼူပီႈႁဝ်းၶဝ်ဝႆႉ။ ၵမ်းၼႆႉ ပီႈႁဝ်းၶဝ်သမ်ႉၸမ်တၢႆ ၸင်ႇဝႃႈ သေလၢႆသူၸဝ်ႈ ၸင်ႇဝႃႈ ဢဝ်သိူဝ်ႈၼင်ႇၼူမႃးပၼ်ၶိုၼ်းၶႃႈယဝ်ႉ ပီႈဢိူၺ်းပီႈ။ ၸႂ်ႈဢိူဝ်ႈၶႃႈ၊ ၼင်ႇႁိုဝ်လႄႈ ပီႈႁဝ်းၶဝ်တေၵိၼ်ၶဝ်ႈဢေႃႈၸႃႉ ၽၵ်းဢေႃႈၸႃႉ 30 ပၢႆ 2 မီႇ လႄႈ ပေႃးလႆႈၵိၼ်ၸူဝ်ႈၸွတ်ႇၸေးၸေးၶႃႈၼႃႈ ၼွင်ႉသႅင်ဢေး ပေႃးမႅၼ်ႈၼင်ႇတေႃႇပီႈႁဝ်းၶဝ် တေလႆႈၵိၼ်ၶႃႈဢိူဝ်ႈၼႆလႄႈ ၵူၺ်းၵႃႈ မိူဝ်ႈၵွၼ်ႇတၼ်းဝၼ်းၵေႃႈ သဵင်ႈမိူဝ်ႈၽုၵ်ႈဝႃႈ ပီႈႁဝ်းၶဝ်ၸႃႉဝၼ်းတၢႆလႄႈ ႁဝ်းၶႃႈမႃးသူင်ႇၶိုၼ်း။ ၵူၺ်းၵႃႈ မိူဝ်းၼႃႈ ထႃႈၶၢဝ်းပၢႆ ပေႃးပီႈဢမ်ႇတၢႆၵေႃႈ ၼွင်ႉဢမ်ႇၶွႆႈၼႃႈ ၵႆႉမႃးလဵဝ်ၼႃႈ။ ၵႆႉမႃးလဵဝ်ၼႃႈ ယႃႇလိုမ်းၵၼ် ယႃႇလိုမ်းၵၼ် ပီႈဢိူၺ်း။ ၼွင်ႉပၼ်ၶိုၼ်းၵေႃႈ ၼွင်ႉႁၵ်ႉလႆႈပၼ်ၶိုၼ်းၵူၺ်း၊ ၼွင်ႉဢမ်ႇၸင်းၽႂ် ၼွင်ႉဢမ်ႇၸင်းၽႂ်။ မီးလႂ် ဢဝ်သေၶဝ်ႈမႃးလႄႈ ဢဝ်ထိမ်ႈၶဝ်ႈမႃးလႄႈ သိူဝ်ႈၼင်ႇၼူၵေႃႈ ဝႃႈၼၼ်ၵေႃႈ ဢေႃႈ ဝႃႈသူဢဝ်ၶိုၼ်းၼႆၵေႃႈ ၶႅၼ်းတေႃႈ မိူဝ်ႈလဵဝ်ၼႆႉ ၵႆႉမႃးလဵဝ်ၶႃႈၼႃႈ။ မႃးၽႂ်ႁူႉလႃႇ မေႃႈၵေႃႈ ၵွင်ႈဝႃႈယၢမ်းၼၼ်ႉ ၸႂ်ႈၵေႃႈ ပေႃးႁဝ်းမႃးႁႃပေႃးတဝ်ႈလူး။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉ ဢၼ်လႆႈၵိၼ်ၶဝ်ႈလႆႈၵိၼ်ၼႃႈ 6 ဝၼ်းၵေႃႈ 12 တႃႇၼႆ။ ဢၼ်လုၵ်ႈၶႃႈၸႃႇရိယႃႇ ပိူၼ်ႈမႃး 12 ၼၼ်ႉတႄႉ မႄႈၵေးယွၼ်းႁဵတ်း။ ဢႃးလူဝ်း ပီႈၸဝ်ႈ ပီႈၸဝ်ႈ မႃး သိူဝ်ႈၼင်ႇၼူၵေႃႈ ဢဝ်ၼႆႉ။ ၼၢင်းၵေႃႈ သိူဝ်ႈၼင်ႇၼူပၼ်မႃးလႄႈဝႆႉ။ မၼ်းၼိုင်ႈ ၼၢင်းသိူဝ်ႈၼင်ႇၼူ ဢႃႈ ၶွင်ၵႂႃႇဢဝ်မႆႉ သွၵ်ႈ ဢဝ်မႆႉ သွင်ႇသွႆႈဝႆႉလူး။ မိူဝ်ႈႁိုင်ဢွၼ်ႇၼႆႉ မိူဝ်ႈယႃႉပတ်ႉႁိူၼ်းပႅတ်ႈလႄႈ ၵေႃႈမႆႉႁိူၼ်း မိူဝ်ႈယႃႉပႅတ်ႈလႄႈ ထုၵ်ႇဝၢင်းပဵၼ်သိုဝ်ႈသိုဝ်ႈ သွင်ႇယွင်ႈ ၼၢင်းၵေႃႈ မိူဝ်းမွင်းပွင်တွင်းတႃ မၼ်းၵေႃႈ မိူဝ်းႁႃၼၼ်ႉၼႆႉ မၼ်းၵေႃႈ တင်းၽႃႈတင်းပျႃးမၼ်းၼႆႉ ၶဝ်ႈထိုင်ၶိုၼ်ႈလွႆၵႂႃႇယဝ်ႉ ၵေႃႈမႆႈ သွင်ႇပၢႆႈပႅတ်ႈယဝ်ႉဢႃႈ မၼ်းၵေႃႈ မိူဝ်းလီႁႃ တွၼ်ႈၼႆႉ ၶုၼ်လီမၢင်ႇသၵႃႇယႃႇ ၼႂ်းတိူင်းထုင်ႉႁိုမ်မိူင်း ၽေႃးမဝတ်ႉတီႇ ၵေႃႈဝႃႈ ပိူဝ်ႈၵႅၼ်ႇၸဝ်ႈတူၵ်းတွင်ႇ 6 ဝၼ်း ဝၢႆႇၽြႃးပၢၼ်ပုတ်ႉထိ ပီႇၸီႇလႄႈ ၵၢင်ၽႆးဢၼ်မိူင်း လွင်းၵေႃႈ ယႃႉသေႁိူၼ်းဢွၼ်ႇ ထေႃႇယေႃႇတႄႉၼႃႇ ဝႃႈလီ ဢဝ်ႁၢႆဢဝ်လႅဝ် လွင်းယၢၼ်ၶီမိူင်းလူင် တိူင်းၵႃႈမိူဝ်းၽႅဝ်လွႆလႃး ပႃႇၶိူဝ်းပႃႇတူၼ်ႈယဝ်ႉ ထိူၼ်ႇၼႃႈၵၢင်ပုၼ်ႈယဝ်ႉ ဢဝ်တင်းၽႃႉတင်းပႅၵ်ႇ လတ်းၶိုၼ်ႈလွႆၼႅမ်ၵုင်းသၼ်ႇၵေႃႈ ယၢၼ်ၶီမိူင်းလႃး မိူဝ်းၽႅဝ်တီႈဢၼ် ႁူၵ်းငႃးသၢင်ႈ မႆႉၶိူဝ်းမႆႉသႅမ်ထႅဝ်လႄႈ ႁိမဝုၼ်တွႃႇ ၵႄႇၼႃႇၸဝ်ႈပၢႆးၶဝ် တေႃႇတွင်ႇထိုင်ပွင်ၵေႃႈ လေႃးၵပၼမၼ်းဝႃႈ တႄႉၼင်ႇလႃႇသၵ်ႉထႃႇ မီးဢၵျွင်း တႄႉၼင်ႇလွင်ႈၸဝ်ႈယၢၼ်ဝၢၼ်ႈယၢၼ်မိူင်း ယၢၼ်ၶူဝ်ပၢၼ်သိုင် ၼၢင်းတႅမ်ႇႁူႉ ၼၢင်းတႅမ်ႇတႅင်ႈယဝ်ႉ။ ဢၵျွင်းဝႃႈ လွင်ႈၸဝ်ႈပၢႆးဢွၵ်ႇၵႂႃႇယၢၼ်မိူင်းၼႆႉ ပေႃးၵၢင်ၶမ်ႈမႃး ၼၢင်းႁဵတ်းၶူဝ်းဢၢပ်ႇၼမ်ႉလီလီ သီလဝ်းလဝ်း ပႂ်ႉသဝ်းတင်းၶုၼ် ၵိူဝ်းတေႁူပ်ႉၸုၼ်ယႃႈမႃးၽွင်း ၸိင်ႇမူၺ်ႇဢိူင်ႇ သုမ်ႇမႃႇၶၢတ်ႇ လႄႈ ၵိူဝ်းထၢင်ႇ တႄႉဝႃႈ ဢလွင်းတေမႃးလူမ်ႉပလၢတ်ႈၵွႆးဢိူဝ်ႈ။ ၸီႇတႄႉ မဝ်ႇမီးသင်လႃႈလႃႈ လွင်းၵေႃႈ ႁိုဝ်မႃးသၵ်းၽဝ်ဢႃႈ။ ၸီႇတႄႉ လွင်းပေႃးလႄႇၶဝ်ႈၼႂ်းလဝ်ႈယၢၼ်ဝၢၼ်ႈယၢၼ်ဝဵင်း ၼၢင်းတႄႉဢမ်ႇႁူႉ လႄႈ ၵၼ်ႉၵႃႈၸႂ်ၸူဝ်ႈၸႃႉ လုမ်းလႃးတၢၼ်းၼမ်ႉသႃႇသၼႃႇ ပႆၵူႈလွင်ႈ လွင်ႈမွင်းထႃႈတင်းလွင်ႈ မွင်းထႃႈလွင်ႈတေႃႇၸွမ်းမၼ်းၸႂ်ယဝ်ႉ။ ၶမ်ႈလႂ် ၶမ်ႈလႂ်ၵေႃႈ ပေႃးဝႃႈ ႁိုဝ်ၵေႃႈ ၶုၼ်ၼီႇမၢင်ႇသႃႇ လွင်ႈၵွၼ်ႇၽၢၼ် တေယၢၼ်သေဢိူၼ်းယေး ၵႅၼ်ႇပႆႇယၢႆးလုၵ်ႈၼႃႈ ၶမ်ႈၼႆႉၵႃႈ ၶမ်ႈလႂ်ၵေႃႈ ၶမ်ႈၼႆႉၵႃႈ တေမႃးသွၼ်ႉတေႃႇၼႃႈၼႃႈ ဢလွင်းၸဝ်ႈမီးသိူဝ်း တႃႇၼႆႉၼႆႉ ၸွမ်းမေႃးမႃး ၽႃႇလႅင်ၵႃႇထမ်းမေႃးၵေႃႈ ၸဝ်ႈၶၢၼ်ႁေႃၼူၵ်ႉၽေႃႇ ဢၵျွင်းႁဵတ်းသင် ၼၢင်းလၵ်ႉဢဝ်ၶူဝ်းမၼ်း သိုဝ်ႉၼင်ႇၼူၼ်ႉ 6 ဝၼ်း ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ပထမပၼ်ႇ ဢတိၼ်ႇၼႃႇတၼ်ႇၼႃႇ ၵႂႃႇလဝ်ႈၶွင်ၽၵ်းၵႃႇ ဢတိၼ်ႇၼႃႇတၼ်ႇၼႃႇ ၵႂႃႇလဝ်ႈၶွင်သထေး ဢတိၼ်ႇၼႃႇတၼ်ႇၼႃႇ ၵႂႃႇလဝ်ႈၶူဝ်းဢမၢတ်ႈ ဢတိၼ်ႇၼႃႇတၼ်ႇၼႃႇ ၵႂႃႇလဝ်ႈၶူဝ်းၶုၼ်ႁေႃၶမ်း ၵွပ်ႈပိူဝ်ႈၸဵတ်းၼႃႈမႃး သၢမ်မိူဝ်ႈသီႇမိူဝ်ႈ ၸိူဝ်းၼႆႉ ဢီႈပႃႇၵႃႇယုပၵျၢမ်ႇမႃႇ သမ်ႉလႆႈၺႃးတီႈလွင်းတေႃႇသဝ်းသမ်ႇၽႃႇ တွင်းဝႃႈ ဢုၵ်ႉၸႃႇပိုၼ်းမၢၼ်ႇယႃႇ ၶွင်ၸဝ်ႈပၼ်ၶိုၼ်း ငိုၼ်းၵေႃႈ ၶိုၼ်းဝၢတ်ႈၼႃႈၵၢင်ဝၢင်းႁိူၼ်းယေး ၵမ်းၼႆႉဢေႇၼႆႉၼႆၵေႃႈ ၶိုၼ်းမႅင်ႇပၼ်သိုဝ်ႈတၢင်းၼႃႈ ပၼ်သိူဝ်ႈၶုၼ်ၼွၼ်း တေႃႇလွင်ႈၸဝ်ႈ ပေႃးလႆႈသုၵ်ႉၶျႃႉ ပေႃးလႆႈသုၶမင်ႇၵလႃႇသေယဝ်ႉ ၵၢင်ၸၢတ်ႈ ပေႃးလႆႈသုၶမင်ႇၵလႃႇ ၵူႈလႆႈ ထႃႈၶိုၼ်းလႆႈပဵၼ်ၵွၼ်း ပႆၶဝ်ႈၼႂ်းလုၵ်ႈလွႆ တွၼ်းပုၼ်ႈဢိူဝ်ႈ။ ၸိူဝ်းဝႃႈၵမ်းၼႆႉ ပေႃးမိူင်းလႅင်းၽႃႉပၢင် မေႃႈၽႃႉပၢင် ဝၼ်းတၢင် ၵုၼ်ထွင်ႇ ထိုင်ပွင် ၶုၼ်ယႅတ်ႉ ဝၼ်းမျၢတ်ႈ မဝ်ႇၵႃႈထတ်းၶိင်ႇ မိူဝ်ႈၼၼ်ႉ ၸယႃႇၸိင်ႇ ၸဝ်ႈၶႆႇၽႃႉ တႅင်ႇလၢတ်ႈဝႆႉၶႂႃႇ တႅင်ႇလၢတ်ႈၶူၺ်ၵႂႃႇ ၸႂ်ႉပိုၼ်ၽၢၼ် တုၵ်ႉၵတႃႇ ၸိုင်ႁၢင်ႈပေႃးတၢႆၵႂႃႇလၢႆ။ မိူဝ်ႈၼၼ်ႉ မႁႃႇယႃႇၸႃႇႁေႃၶမ်းၵေႃႈ ပွင်ႇဝႃႈ ၵႂႃႇႁေး ၵႂႃႇႁေး ဢဝ်တၢႆသေ ဢဝ်တၢႆသေဝႆႉ ဝႆႉလႄႈ ယႃႇပေၶၢမ်ႇၼမ်ႉၶၢမ်ႇၾႆး သၵ်းဢၼ်ၵေႃႈ ၽၼ်းပၼ် ပေႃးၵွႆပေႃး ၵွႆပဵၼ်ပွတ်း ပဵၼ်ပွတ်း ဢၼ်ၵူၼ်းၵႂၢတ်ႇလႄႈ ၵိင်ႇယွၼ်ႇသၢႆလႄႈ ၵႂႃႇႁႅမ်ပႅတ်ႈပၼ် ႁႂ်ႈမၼ်းသဵင်ႈသုတ်းၸၢတ်ႈ။ မႁႃႇယႃႇၸႃႇလၢတ်ႈပၼ်မႃး မူးမူးထႃးမႃး တင်းသဵင်ႈ ၽယႃးပေႇၸေႃး ၽယႃးပေႇၸေႃး ၵႃႈပေႃးပၼ်ဢသၢၵ်ႈမၼ်း ထၢၼ်ႈပေႃးၵဵင်းလူႉ။ တၢၼ်ႇၼႆႉ ၸိူဝ်းၶဝ်မူးထႃး ယၢမ်းၽွင်းပၢၼ်ၼၼ်ႉ ၸၼ်ဢဝ်တၢင်းတဝ်ႈတၢင်းလႅဝ် ၼႃႈတၢင်းတဝ်ႈတၢင်းလႅဝ် ၸေႇတီႇလီႇၵေႃႈ ယၢၼ်ႁေႃၶမ်း ယႃႇတမ်းၶွင်ၵိၼ်ၵေႃႈ လႃႇမိူဝ်းၸူး တီႈဢၼ်ၽုၼ်မုၼ်ထူဝ်းလွင်ႈ ယၢမ်းၽွင်းမိူဝ်ႈဝၼ်းလႅင်းသၢႆ ဢၢင်ႈတီႈဝႃႈ ၽၼ်းတၢႆ မိူဝ်းငွၵ်ႈတွႆႇ တီႈႁိုဝ်တွၼ်း ႁၼ်ဢလွင်းၸဝ်ႈၵၢင်ၽူၼ်း ၶိုၼ်ႈၼိုင်ႈ ၶိုၼ်ႈမိူဝ်ႈၶိုၼ်ႈသၢႆ မုင်ႈတူၺ်းယဝ်ႉ တီႈၼွၼ်းလၢႆလွင်းၸဝ်ႈ သမ်ႇၽႃႇမၢၼ်ႇဝႃႈ ဢူဝ်ႈၼေႃႈ ဢူဝ်ႈၼေႃႈ မၼ်းသမ်ႉမီးလွင်ႈၵႂၢမ်းႁေႃၶမ်း ၸဝ်ႈလွင်ႈမဵဝ်းသင် ပေယိၼ်းၵၢင်ၸိုင်ႈဢၵ်ႉ ၸိုင်ႈၸၵ်းဢွၵ်ႇၵႅၼ်ႇ ယဝ်ႉ ၵမ်းၼႆႉ ၽၢၼ်ထၢမ် လၢမ်းသပ်းသပ်းမႃးၵႂႃႇ ပိူဝ်ႈႁူဝ်ၸႂ်ၸိုင်ၼႃႇ သတ်ႉထႃႇတြႃး သပ်ႉပေႃးတၵႃႇၶဝ် ယင်းလေႃးတႆး ယေႃးတႆး လေႃးၶိုၼ်ႈ လေႃးတင်းသဵင်ႈတင်းလၢႆသေလႄႈ ထမ်ႇမသဝၼႃႇတြႃး ဢွၼ်ၵၼ်ၸဝ်ႈမႃး ပေႃးတၼ်းထိုင်မႃး မဝ်ႇပူႇပူၵ်ႇ ပေႃးၽႂ်ၵေႃႈ တူၵ်းၵၼ် လၢတ်ႈၵၼ် ၵၢဝ်ႇၵၼ် ၵူႈၵေႃႉ ၵူႈၵေႃႉ ၵူႈၵူၼ်း ၵူႈတၢင်းၼၢင်း ၵူႈၵူၼ်း ၵူႈၵူၼ်း ၵူႈလႄႈ ၸွင်ႇဢွၼ်ၵၼ်ၸဝ်ႈမႃး ပႃးၵၼ်ၸဝ်ႈ တဝ်ႈၵိၼ်ၶဝ်ႈယဝ်ႉ ယႃႇတင်းသဵင်ႈ ၵိၼ်ယိင်ႈယွင်ႈၽႂ်မၼ်း ဢွၼ်ၵၼ်ပၼ်ႇလူင်ၶိုၼ်ႈမႃး ႁိူၼ်းတၵႃႇပေႃးၶဝ်ၼွႆႉသၢမ် ၵွပ်ႈပိူဝ်ႈၼၢင်းဢွၼ်ႇ မိူဝ်ႈၵႆႈၼၼ်ႉ လႆႈဢဝ်တင်းသိုဝ်ႈၼင်လူဢီးလူ ဢလွင်းယၢမ်းၽွင်းၵၢပ်ႈပၼ်ၵၼ်လႆႈထွင်ႇ ၸွင်ႇဝႃႈ ဝိပႃႇၵ ဢၵုသလတြႃး ဢၼ်ဢလွင်းၸဝ်ႈလၵ်ႉၶူဝ်းၶွင်ပိူၼ်ႈ သွင်ပွၵ်ႈသၢမ်လႄႈၼၼ်ႉ သၢမ်လႄႈသီႇပွၵ်ႈလႄႈ ၸွင်ႇဝႃႈ ဝိပႃႇၵမၼ်းၼၼ်ႉ လႄႈပူၼ်ႉတီႈယဝ်ႉယဝ်ႉဢႃႈ။ ၵွပ်ႈပိူဝ်ႈဝႃႈ ပွၵ်ႈၼိုင်ႈၵႂႃႇလၵ်ႉၶူဝ်းၶွင်ၽၵ်းၵႃႇတႃႇ ပွၵ်ႈၼိုင်ႈၵႂႃႇလၵ်ႉၶူဝ်းၶွင်ဢမၢတ်ႈတႃႇ ပွၵ်ႈၼိုင်ႈၵႂႃႇလၵ်ႉၶူဝ်းၶွင်သထေးတႃႇ ပွၵ်ႈၼိုင်ႈလၵ်ႉၶူဝ်းၶွင်ၶုၼ်ႁေႃၶမ်း ၵႂႃႇႁၢမ်သၢမ်သီႇလႄႈ ဝူတ်ႈမၼ်းလႆႈမီးၸႂ်ၼင်ႇၵဝ်ႇလႄႈ ပိူၼ်ႈၸင်ႇၶိုၼ်းမႃးလၵ်ႉဢဝ် ပေႃးဝႃႈၸူၼ်ဢဝ် ပေႃးဝႃႈဢဝ်ပႃႈၼႃႈ ဢဝ်ပႃႈတႃသေယဝ်ႉ ဢလွင်းဝၢင်းသႃႇ ၵႂႃႇတုၵ်ႉၶၸရိယႃႇ 6 ဝၼ်းတဵမ် တဵမ်ပၢႆ တဵမ်ဢဝ်လွႆး တူဝ်ၵူမ်တိုၵ်းၸွႆႈ လွႆးသမ်ႉၵႂႃႇလွင်းတၢႆလႄႈ ၵေႃႈမႆႈ ၸွင်ႇလႆႈ သူင်ႇဝႆႉလၢႆလၢႆ ပၼ်ဢလွင်းသေလႄႈ ပၢႆႈၶဝ်ႈထိုင်ၶိုၼ်ႈလွႆယဝ်ႉ ၵေႃႈမႆႈ ပေႃးဝႃႈ 7 ဝၼ်း ယင်းထွင်ႇမႃးၵၢင်ၼႂ် ၽႂ်ၵေႃႈဢမ်ႇႁူႉ လွင်းၸဝ်ႈလွတ်ႈ ဢၵျွင်းဝႃႈ ၸိူၵ်ႈၽွတ်ႈမတ်ႉ ဢၵျွင်းၸဝ်ႈဝႃႈ ၵတ်ႉၵႃႈၶဵၼ် ၶဵဝ်ႈဝူၼ်ႉၼႆႉ ၶႅၼ်းပုတ်းၵူႈငွမ်ၶႆႇ ဢၵျွင်းပိူၼ်ႈႁူႉ လွင်းၸဝ်ႈတႆႇၶိုၼ်ႈလွႆ ၵေႃႈမႆႈ ၵႂႃႇၵႂႃႇလႄႈ ၵႂႃႇၵႂႃႇလႄႈ ၼေႃႇၶမ်း ထမ်ႇမၼႆႉ ၵေႃႈမႆႈ ဝၼ်းမၼ်းထိုင်ယဝ်ႉ ယႃႇပေဝႆႉႁိုင် သုမ်းၶဝ်ႈဝႆႉ ၵႂႃႇႁႅမ်တၢႆတၢႆ ႁၼ်ဢဝ်ၼိူဝ်ႉဢွႆႇမႃး ဢဝ်ၼိူဝ်ႉဢွႆႇၵႃႈၵႃႈလႃႈ ဢၢႆႈၼႆႉ မၼ်းလႆလွင်ႈလူင်းမႃး ၸေႃႇၵႃႈငႃးတီႈယွင်ႈမၼ်း ၼိူဝ်ႉဢမ်ႇလႆလွင်ႈ မၼ်းလႆၼိူဝ်ႉယွၵ်ႈၼိူဝ်ႉၸၢင်ႉလူင်းမႃး လုၵ်ႈၼၢင်းၼႆႉ ပေႃးဢမ်ႇၸႂ်ႈၶုၼ်ၸဝ်ႈ ဢၼ်ပၼ်ၼႆႉ ၵွႆပၢႆဝႆႉမႃး ၶဝ်ႈၵၼ်ၵဝ်းၵၼ်ၼႆႉ ပၢႆဝႃႈ မီးယင်းၸိုၼ်ႈၼင်မူၼႆႉ ဝႃႈၼႆၵေႃႈမႆႈ ၸဝ်ႈၵူႈမူႇထၢင်ႇ ဢၢႆႈၸၢင်ႈဢၢႆႈႁၢႆႉၶဝ်ၵေႃႈမႆႈ ပႃးတင်းလဵဝ် ႁိင်ငမ်းငမ်း လူင်းႁၢင်ႈလူင်းႁေႃၵႂႃႇ မုင်ႈတူၺ်းၼႂ်းထွင်ႇႁွင်ႈ ႁၼ်ၼႆၵေႃႈမႆႈ ဢူဝ်ႈ ဝႃႈၼႆဝႃႈ ဢဝ်သူပ်းၶဝ်ႈၵူဝ်ႇၵူဝ်ႇၶိုၼ်ႈယွင်ႈ လွတ်ႈယဝ်ႉလႄႈ ဢီႈသင်ဢၼ်ၼႆႉ မၼ်းဢွၵ်ႇတၢင်းၽၵ်းတူလူင် မၼ်းမဵဝ်းၶိူဝ်းၼူလႄႈ ဢၼ်ၼႆႉ သွင်ႇယဝ်ႉဝႃႈၶႃႈ မၼ်းယဝ်ႉယူႇ လႃႈမိူဝ်ႈလႃႈမုၼ်ၶုၼ်ႁေႃၶမ်းမႃးၵေႃႈလႆႈ ဝႃႈၶုၼ်ႁေႃၶမ်း ၶုၼ်ႁေႃၶမ်းဝႃႈ ႁိူဝ်ႈ ပဵၼ်ၸဝ်ႈၵွႆ ၵွႆယဝ်ႉႁႃႉ ၼေႃႈ ၼေႃႈလႄႈ တၢင်ႇၸွမ်းၵဝ် တၢင်ႇၸွမ်းၵဝ် ၸဝ်ႈပဵၼ်ၸဝ်ႈယႃႇၸၼၼ်ႇထီး ဢၢမ်းလွင်ႈဢၢမ်းလၢင်းလႄႈ ၼူသင်ၵႄႇၼၢင်း ႁီလၵ်ႉပႃႇယဝ်ႉယဝ်ႉ ၵမ်းၼိုင်ႈပဵၼ်ၵူၼ်း ၵမ်းၼိုင်ႈပဵၼ်ၼူ ဢမ်ႇႁူႉမၼ်းဢွၵ်ႇၽၵ်းတူတၢင်းလႂ် ၼႂ်းၸႂ်ပေႃးတၼ်းဝဵင်းဝဵင်းၵေႃႈ ပႄႉၵႅၼ်ႇမီးမႃးလီမႃးလႃး ၽၵ်းတူထူ ၽၵ်းတူထွင်ႇတဵမ်ၵုၺ်ႇၶႃႈ ၶျေႃးမၼ်းၵေႃႈဢမ်ႇလူတ်းၶႃႈ။ ဢမ်ႇႁူႉမၼ်းၵၢၼ်ၽူႈလွင်ႈတၢင်းလႂ် ဢမ်ႇႁူႉလွင်ႈဢႅၵ်ႇၶရႃႇ မၼ်းလႆႈယၢင်ႈပၢႆႈမၢင်မိူဝ်ႈ မၼ်းလၵ်ႉပၢႆႈၽွင်းမိူဝ်ႈလႂ်ၵေႃႈ ၽႂ်ၵေႃႈႁူႉလႃႇလႃႇ ၶႄႉပၢႆႈၶိုၼ်းဝႃႈ။ ပၢႆႈယဝ်ႉႁႃႉ ဝၼ်းၼၼ်ႉၼႆႉ။ ဢေႃႈ ပၢႆႈယဝ်ႉတီႈၶႃႈၸဝ်ႈ။ ၼႆႉႁႅမ်ပႅတ်ႈႁႃႉ။ ဢူဝ်း ၼႆႉႁႅမ်ၶႃႈ။ ၽၼ်ႁွႆးတီႈၼွၼ်းလၢႆလၢႆၶႃႈ ယႃႇဝႃႈတီႈဝႃႈႁႅမ်တၢႆ ၵွႆးၵူၺ်း ၶိုၼ်းမႃးႁႅမ်ႁဝ်းဝႆႉၶႃႈ ၵမ်းၼႆႉ။ ႁဵတ်းႁိုဝ် ယႃႈမဝ်ယႃႈၶႃႈ ၵဝ်တႄႉ ၵဝ်ထၢင်ႇၶၢႆၼမ်ႉလၢၼ်ႇ တႂ်ႈၽိူင်းလေႃႈၸူးၵၼ် မဵဝ်းႁူမ်ႈႁၼ် ၶႄႉမဵဝ်းဢဝ်သူင်ႇမၼ်းယဝ်ႉ သူၼင်ႁူဢိူဝ်ႈ။ မီးယူႇတီႈၼၢင်း မွၵ်ႇတႃႉတႅင်းဝႆႉ လုၵ်ႈယိင်းၵဝ်ၼႆႉယဝ်ႉ။ ပေႃးဢမ်ႇမီးၵၼ် တေႁၢပ်ႇပၼ်ၵၼ်ယဝ်ႉယဝ်ႉ။ ပိူၼ်ႈဢဝ်ၵဝ်ႁွင်ႉတႄႉမႄႈ ၸဝ်ႈၼၢင်း ၸဝ်ႈၼၢင်းႁဝ်းဝႃႈ။ ၵွႆးၵႃႈ မိူဝ်ႈလဵဝ်ၼႆႉတႄႉ တုၵ်ႉၵတၢင်ႇလွတ်ႈၵႂႃႇၶႃႈယဝ်ႉ။ သေဢမ်ႇၵႂၢင်ႈ သင်ႇၶႃႇဢမ်ႇၵႂၢင်ႈ ပိူၼ်ႈယူႇတူဝ်ယူႇမႃး ၸဝ်ႈၼၢင်းႁဝ်း တိုၼ်းၸႃႉလႆႈလီၶႃႈလႃႈ။ ၸိူဝ်းလဵဝ် ၸိဝ်ႈၼင်ၼူၼၼ်ႉ မိူဝ်းပၼ်ၶုၼ်ႁေႃၶမ်းႁဝ်းၶႃႈဝႃႈ၊ ၵဝ်ၼႆႉ မိူဝ်းသၢင်ႈၶုၼ်ႁေႃၶမ်းႁဝ်းၶႃႈဝႃႈ ၸဝ်ႈၼၢင်းဢိူၺ်း။ ၸဝ်ႈၼၢင်းၵေႃႈ ၸုၼ်ႉလိပ်းၸုၼ်ႉတၢႆ ၵဝ်ၼႆႉ ၶိုၼ်ႈမႃးတႄႉ။ လုၵ်ႈယိင်း ဢေႃႈ မီးလႃႈ ၸိဝ်ႈၼင်ၼူဢၢႆႈၼၼ်ႉ။ ဢၼ်လႂ်ၶႃႈပေႃႈ။ ဢၼ်ႁဝ်းမႃးတူၵ်းထွင်ႇလိူၼ်ပူၼ်ႉ ဝူင်ႈပူၼ်ႉၼႆႉဢိူဝ်ႈ၊ လႆႈ 6 ဝၼ်း 7 ဝၼ်း မိူၼ်ၼႆတႄႉ မၼ်းလၵ်ႉပၢႆႈၵႂႃႇၼႆဢိူဝ်ႈ။ မီးလႄႈလႃႈ ၸိဝ်ႈၼင်ၼူမၼ်း။ ဢေႃႈ ၸိဝ်ႈၼင်ၼူၵေႃႈ ၼူၵႂႃႇဢိူဝ်ႈပေႃႈ။ ၸိဝ်ႈၼင်ၵူၼ်းၶႃႈလူး။ ၸိဝ်ႈၼင်ၼူၵေႃႈ ၼူၵႂႃႇၶႃႈဢေႃႈ။ မၼ်းမႃးၸႂ်ႈ မီးလႂ် ဢၼ်မႃးဝႆႉၼၼ်ႉ။ ၶႃႈဢမ်ႇဢဝ်ဝႆႉၶႃႈ၊ ၶႃႈဢမ်ႇဢဝ်ဝႆႉပေႃႈဢိူဝ်ႈ။ ၶႅင်ႇလႄႈ မၼ်းလွတ်ႈဢႃႈ။ ပေႃႈၶႃႈ မႃးလီလႄႈ မၼ်းလွတ်ႈဢိူဝ်ႈ။ ၽၵ်းတူထွၵ်ႇယၢမ်းၽုၺ်ႇႁႄႉ မၼ်းဢွၵ်ႇၵႃႈလႂ်လႃႇ။ မၼ်းမေႃဢွၵ်ႇၶႃႈဢိူဝ်ႈ။ ၶႅင်ႇလႄႈ မၼ်းမေႃဢွၵ်ႇလႃႇ။ ၶိုၼ်းၼႃႇ ထၢမ်တူၺ်းမၼ်းၶႃႈလႄႈၶႃႈ ႁူႉ။ ၸိူဝ်းတီႈမၼ်းမီးၵႃႈၼႆႉ တီႈႁိုဝ်လႃႇ ထၢမ်လႃႇ။ ယၢင်ႇၸႃႉမႃးထၢမ်ၶႃႈ ယၢင်ႇတေႃႇႁႃႁူႉၵၼ်ၶႃႈ ပေႃႈ။ ၶႅင်ႇလႄႈ မၼ်းၸၢင်ႈမႃးလႄႈ မႂ်းလႃႇ။ မၼ်းၶိုၼ်ႈမႃးၸွမ်းသဝ်ဢေႃႈ။ ဢၼ်မႂ်းဢဝ်ၼၼ်ႉလူး မီးလႃႇ ၸိုဝ်ႈမၼ်း။ မၼ်းၶိုၼ်ႈဢဝ်ၵႂႃႇၶႃႈ ဢဝ်ၸိုဝ်ႈမၼ်းၶႃႈလူး ဢမ်ႇၸႂ်ႈၸိုဝ်ႈၶႃႈလူး။ မၼ်းႁိုဝ်မႃးဢဝ်လႃႇ။ မၼ်းဢွၵ်ႇထွင်ႇႁႂ်ႈမႃးဢဝ်ၶႃႈယဝ်ႉ ၶႃႈႁူႉၶႃႈ မိူဝ်ႈမၼ်းၶိုၼ်ႈမႃးၵေႃႈ ၶႃႈဢမ်ႇႁူႉၶႃႈလူး။ တေမိူဝ်ႈလႂ်မႃးလႄႈ တွင်ႇႁႃႁူႉၵၼ်လႄႈ ပေႃးၵေႃႈဢမ်ႇၸႂ်ႈ။ ၸႂ်ႈၸူးဝႃႈ ၶႃႈၵူဝ်မၼ်းသုၵ်ႉသၵ်ႉလႄႈ တွင်ႇၶႃႈႁၵ်ႉမၼ်းၵေႃႈ ဢမ်ႇၸႂ်ႈ။ ၶႃႈၵူဝ်မၼ်းယႃႉမႃးတဝ်ႇတိၵ်းတိၵ်းလႄႈ ၵူဝ်မၼ်းလၵ်ႉၶဝ်ႈဢွၵ်ႇ ၶဝ်ႈၽၵ်း ၶဝ်ႈဢွၵ်ႇ ၶဝ်ႈတၢင်းဢွၵ်ႇတၢင်းတိၵ်းတိၵ်းလႄႈ ၶႃႈၵေႃႈပေႃးဢဝ်ဝႆႉဢဝ်ၸိုဝ်ႈၽိုၼ်ၼၼ်ႉ ၽိုၼ်ၶႃႈဝႆႉဢဝ်ၵမ်းလႆႈ ၽူဝ်မၼ်းႁၢႆဢဝ်ၼႆ မိူဝ်ႈလဵဝ်မႃး ၶႃႈတူၺ်းၵေႃႈ ၸိုဝ်ႈၵေႃႈႁၢႆၵႂႃႇၸွမ်းယဝ်ႉၶႃႈယဝ်ႉ။ ပေႃးဝႃႈ ၶႃႈတေၵႂႃႇႁူႉၶႃႈ မိူဝ်ႈတေၸႃႉမိူဝ်ႈမၼ်းမႃးၵေႃႈ ၶႃႈတိုၼ်းႁူႉၶႃႈလူး။ ဢမ်ႇၸႂ်ႈ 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 ယဝ်ႉၼႆမႃး ဢမ်ႇၸႂ်ႈ။ ၶိုၼ်းၼႆႉတႄႉ ႁဵတ်းၼမ်ႉလၼ်ႇတႂ်ႈၽိုၼ်း လေႃႇၸူးၵၼ် ပိူၼ်ႈႁူႉဢမ်ႇႁၼ် ၶိုၼ်းလႆႈဝႃႈ ၶိုၼ်းၽူၼ်မီးၵၼ်ၼႃႇ ဢမ်ႇၸႂ်ႈမႃး။ ၶျႃႉ ၶျႃႉ ယႃႇမႃးပႅတ်ႈ။ မႂ်းတေဢမ်ႇလႆႈဝႃႈ ၼႃႈလုၵ်ႈယိင်းၶုၼ်ႁေႃၶမ်း၊ မႂ်းတေဢမ်ႇလႆႈဝႃႈ ၼႃႈမွၵ်ႇတႃႈတႅင်းမူၺ်း။ ပေႃးမႂ်းၵႂႃႇႁႃမႃးႁိုင်လႆႈၼႆႉ ဢၢႆႈၼႆႉ ပေႃးတေဝႃႈ ဢဝ်သိုၵ်းဢဝ်သိူဝ်ၼႆႉ ၵႂႃႇသွၵ်ႈၵႂႃႇၵႅဝ်ႈဢဝ်တႄႉ မၼ်းဢမ်ႇႁၼ်ၼေႃႈ။ မၼ်းတေမေႃသူင်ႇမေႃမျၢတ်ႈ ၸၢင်ႈႁဵတ်းႁိုဝ်။ မဵဝ်းႁေၵေႃႈ ၼိူဝ်ႉယွၵ်ႇ မႂ်းဝႃႈ မိူဝ်ႈလဵဝ်ၼႆႉတႄႉ ၸၢင်ႈႁဵတ်းႁိုဝ် မႂ်း မၼ်းဢွၵ်ႇၵႂႃႇၵေႃႈ လူဝ်ႇမိူဝ်းႁႃ။ မိူဝ်ႈလဵဝ်တႄႉ မႂ်းဝႃႈ ႁဵတ်းၼႆ မၼ်းလႆႈမႂ်း။ ဢေႃႈ ၸႂ်ႈၶႃႈ ပေႃးပၼ်မႆႈၵေႃႈ ၶႃႈလုၵ်ႈယိင်းလႆႈမႆႈ၊ ပေႃးပၼ်ၵတ်းၵေႃႈ ၶႃႈလုၵ်ႈယိင်းလႆႈၵတ်းၵူၺ်းၶႃႈယဝ်ႉ ပေႃႈ။ ပေႃႈ ဢၼ်ၶႃႈၶဝ်တႅမ်ႈလႄႈ ပၼ်မၼ်းတႄႉဢေႃႈ။ ပၼ် ပၼ်ၵေႃႈမႃးႁူႉ မႂ်းၵေႃႈတေလူႉယွၼ်ႉမႂ်း လႆႈမႂ်း ဝႃႈ သွၵ်ႈႁႃၽႂ်ၽႂ် ဢၢႆႈႁၢင်ႈၵေႃႈ ၸိုဝ်ႈမၼ်း တေဢမ်ႇႁူႉၸၵ်း ဢၢႆႈၼင်ၼူၼႆႉၵေႃႈႁႃႉ။ ဢေႃႈ ယိင်းၶႃလင်သတ်းတၢင်းဝႃႈ ဢၢႆႈၽၢင်ငွၵ်ႈငႅင်ႈၶႃႈဝႃႈ။ ပေႃးဢမ်ႇၸႂ်ႈၽၢင်ငွၵ်ႈငႅင်ႈၼႆ မႂ်းတေဢမ်ႇလႆႈဢဝ် ႁိုဝ်ၵေႃႈယဝ်ႉ ပေႃးဢမ်ႇၸႂ်ႈၽၢင်ငွၵ်ႈငႅင်ႈ မႂ်းဢမ်ႇလႆႈဢဝ် ၵႂႃႇ ၵႂႃႇလူး ၼိုင်ႈၼၢင်းၶူဝ်းယွၵ်ႈ မႂ်းၵႂႃႇသွၵ်ႈၵၼ်လူးလႄႈ ၼိုင်ႈၼၢင်းၶူဝ်းယွၵ်ႈ မႂ်းၵႂႃႇသွၵ်ႈလႄႈ လႆႈမႂ်း ယၢမ်းမိူဝ်ႈမႂ်းႁူႉ ပေႃးမႂ်းၵႂႃႇၼႆ။ ဢေႃႈ ၶႃႈလႆႈၵႂႃႇၶႃႈဢေႃႈ ပေႃးၼၼ်ၵေႃႈ မႅင်ႇၶႃႈ လုၵ်ႈဢဝ်ၶဝ် မီးတွၼ်ႈႁေဢၼ်ၼၼ်ႉၵေႃႈ လႆႈတၢင်းလႅဝ်းႁေမၢၵ်ႈ မဵဝ်းၼၢင်းယိင်းဝၢင်းၵႂႃႇၵႃႈလႂ်ၵေႃႈ ၵူဝ်ပိူၼ်ႈႁဵတ်းဢမ်ႇလီၶႃႈ ၵူဝ်ႁဵတ်းၶဵၼ်ပဵၼ်ၸႃႉၶႃႈ ပေႃးဢမ်ႇမီးၽႃႉမီးမိတ်ႈၼႆ ယၢပ်ႇၶႃႈပေႃႈ ၵေႃႈယင်းဝႃႈ ၵူၼ်းၶႃႈ တူဝ်မၢႆဢမ်ႇယိၼ်းၶႄၶႃႈ ယိင်ႈယွၼ်းၼႃႈၶႃႈပေႃႈ မီးမိတ်ႈမီးလႅဝ်းၶႃႈၵႃႈ။ ၵေႃႈမႅၼ်ႈလီပၼ်မႂ်း ၵႂႃႇယွၼ်းလႄႈ ၵႂႃႇယွၼ်းၶီႈဢႃႇမႃႇလူင် ႁႂ်ႈတူၵ်းၵၼ်ၼႆႉ ပႃးလူင်းၵႂႃႇမႄႈ။ ဢေႃႈ ၸဝ်ႈဢမၢတ်ႈလူင် ၸဝ်ႈဢမၢတ်ႈလူင် ယႃႇႁေႃႈ ၸဝ်ႈၼၢင်း ယႃႇပေဝႃႈၸဝ်ႈၼၢင်းလႃႈ ဢူႈႁဝ်းဝႃႈ ၶၢင်ႈပၼ်ယဝ်ႉ မိူဝ်ႈလဵဝ်ၼႆႉတႄႉ ပဵၼ်ၼၢင်းတုၵ်ႉၵတႃႇယဝ်ႉ ႁႂ်ႈၵဝ်ၵႂႃႇၸွမ်းၶႆႈပီႈၽၢင်ငွၵ်ႈငႅင်ႈဝႃႈ။ ၵႂၢမ်းလႂ်ၼႆႉတႄႉ ဢမိင်ႉမႆႈဝႃႈ တၢမ်ႇတၢႆဝႃႈ။ ၵွႆးၵၢမ်ႇၸႂ် မႃးယွၼ်းလၢပ်ႇယွၼ်းလႅဝ်းၸဝ်ႈမႃးလႄႈလူး။ ၵမ်းၶုၼ်ႁေႃၶမ်း ၵႂႃႇယူႇႁူဝ်တဵင်ႈ တင်းတူင်ႉထၢမ်ဢေႃႈ။ ႁိူၺ်း ၶႅမ်ႉမႃးလူး။ ဢေႃႈ တၢင်ႇႁူႉၼေႃႈ။ မၼ်းမိူဝ်းယွၼ်းဢီႈသင်မႃးၼၼ်ႉ။ မိူဝ်းယွၼ်း မႃးယွၼ်းလၢပ်ႇလႅဝ်းလႅဝ်း တီႈၶႃႈၸဝ်ႈႁဝ်းၼေႃႈ၊ ယွၼ်းလၢပ်ႇၼၼ်ႉ ယွၼ်းလႅဝ်းတီႈၶႃႈၸဝ်ႈႁဝ်းၼေႃႈ။ မိူဝ်းပၼ်ႁႅင်းမၼ်းၼႃႇ။ ၶႃႈပၼ်ၽႃႈဝႅင်းဝၢင်းပႃးၼေႃႈ။ ဢိူဝ်ႈ ၸၢင်ႈပၼ်ၸိုဝ်ႈဝႃႈ ၼၢင်းၽႃႈဝႅင်းဝၢင်းလႄႈ ၵမ်းၼႆႉ ၽိူင်းၵႂႃႇႁၢႆၽႃႈငွၵ်းငႅဝ်ႈလႄႈ မႄႈမၼ်းဢဝ်မႃး။ ပေႃးမေႃၼေႃႈ ပေႃးမေႃၽႃႈဝႅင်းဝၢင်း ၵႂႃႇႁႃၶွပ်ႇၶႅပ်ႇၶႃႈ ၽႃႈငွၵ်းငႅဝ်ႈၼႆႉ မၼ်းလႆႈၼႆ။ ၼပ်ႉတေႃႇပဵၼ်မႃးၵေႃႈ သႂ်ႇထွၵ်ႇလႆႈသွမ်း ဢမ်ႇလႆႈပူတ်းပႃးလွၵ်ႇ ၵႂႃႇပႅတ်ႈလႆႈသၢႆသီႇၼႆ။ လီၵူဝ်လူင်မဵဝ်းၼႆႉ ႁူတေမႃးၶမ်ႈမႃးၶိုၼ်း မိူဝ်ႈလဵဝ် မႃးမူလူင်ၼႆႉ ၵဝ်ၼွၼ်းဝႃႈ ဢမ်ႇၶႂ်ႈလပ်းတၵ်းဢဝ်ၽိုၼ်ႉသီႇသီႇၼႆမႃး ႁူၵျႃႉဢဝ် ၶေႇတိသႃႇ ဢူဝ်ႇၵႃႇၵေႇၼႆႉ တႅင်ႇတႅင်ႇယွင်ႈဢဝ် ၶေႇတိသႃႇၵႂႃႇၵူႈတီႈ ပေႃးဢမ်ႇၸႂ်ႈၽႃႈငွၵ်းငႅဝ်ႈ ပေႃးမႃးတိူဝ်ႉ ပေႃးၼႆတႄႉ မႃးတုမ်ႉၼိူဝ်ႉတိူဝ်ႉၼင် မႃးၼွၼ်းထၢင်ႇလႄႈ လုၵ်ႈယိင်းၶုၼ်ႁေႃၶမ်းၼႆတႄႉ ဢိူဝ်ႈ ၽၼ်းဢဝ်ၼိူဝ်ႉဝႆႉၵႃႈပႅတ်ႈ ပေႃးဢၢႆႈၽႃႈငွၵ်းငႅဝ်ႈၼႆႉ ဢမ်ႇပဵၼ် ဝႃႈၼႆဢိူဝ်ႈ ဝႃႈၼႆမႂ်ႇ။ ပေႃးလိၵ်ႈသၢင်ႈဝႃႈၼႆၵေႃႈ ႁူဝ်ၵႃႈႁၢင်ႈၵေႇၶဝ်သေ ဝၼ်းလႂ်ဝၼ်းၼၼ်ႉ ဢိူဝ်ႈ ၵမ်းၼႆႉ ထွမ်ႇထွမ်ႇ သၢမ်ယွမ် ၶီႈယုမ်ႇၼုမ်ႇၵႄႇၼႄ လိၼ်ႁဝ်းၶႃႈ မိူဝ်ႈၽွင်းမႃးဝႃႈတီႈၸဝ်ႈဢိူၺ်း တင်းတီႈဢဝ်ၶႄႇၶၢင် ယၢင်းထႆး တႆးယူၼ်း ၵူၼ်းလၢဝ် ၸၢဝ်းလႅမ် သႅမ်မူႇ ပႆႇမူႇ တွင်ႇတွင်ႇသူ ယူႇၼႂ်းမိူင်းႁဝ်းၶႃႈ တင်းသဵင်ႈဢိူဝ်ႈ။ တေလႆႈဝႃႈ ၶႃႈၶုၼ်ၶႃႈဢိူဝ်ႈ တဵမ်ဢႅၼ်ႇတဵမ်သႅမ်ၶႃႈဢိူဝ်ႈ။ ၵေႃႈလႆႈၽႂ်သေ မႃးဝႃႈၶႃႈဢိူဝ်ႈ ပေႃးဢမ်ႇၸႂ်ႈၽႃႈငွၵ်းငႅဝ်ႈ ၽႂ်တေလႆႈတုမ်ႉၼိူဝ်ႉတိူဝ်ႉၼင် လုၵ်ႈယိင်းၶုၼ်ႁေႃၶမ်း ပွႆႇပႅတ်ႈၶႃႈဢိူဝ်ႈ။ ၵေႃႈလႆႈလႅမ်ႈထွမ်ႇၵႂၢမ်းမုၼ်ယႂ်ႇၶုၼ်ႁေႃၶမ်းၼႆႉ ၸိုဝ်ႈပေႃးလုၵ်ႈၸၢႆးမၼ်းတီႈၵေႃႈ ပႃးဢူႈပႃးမႄႈ တေလႆႈၽႄႈတေၽႄႈတေၵိူတ်ႇထႅင်ႈ တေပိူၼ်ႈၽၼ်းတၢႆၼုမ်ႇ ၸွမ်းမုၼ်ၸွမ်းတုၵ်ႉၸွမ်းၸိူဝ်းၶႃႈယဝ်ႉ။ တေမိူဝ်းတၢႆ မူၺ်ႉတၢႆမွတ်ႇၶႃႈယဝ်ႉ။ ႁႂ်ႈၼွၼ်းၵႃႈလႂ်ၼွၼ်း ႁႂ်ႈယူႇၵႃႈလႂ်ယူႇ။ ၵူၼ်းၸၢႆးၼႆႉ မႃးႁတ်းၵၢႆ မႃးႁတ်းၸမ် ၵမ်ႈၽွင်ႈဝႃႈ ဢိူဝ်ႈ ႁဝ်းၼႆႉ တေပဵၼ်ၽႃႈငွၵ်းငူဝ်ႈၼႃႇ ဢိူဝ်ႈ ႁဝ်းၼႆႉ ၽႃႈငွၵ်းငူဝ်ႈ ဢိူဝ်ႈ ၼႆဝႃႈ ၵူၺ်းမၼ်းယၢင်ႈဢၢႆႈၵႃႈၼႆၵေႃႈမႆႈ ဢိူဝ်ႈ ႁဝ်းပဵၼ်ၽႃႈငွၵ်းငူဝ်ႈ ဢိူဝ်ႈ ၼႆ ၵူၺ်းၵႃႈမၼ်းယၢင်ႈဢၢႆႈၸႂ်ႁိုဝ်လူး ဢိူဝ်ႈ ဢၼ်ပိူၼ်ႈၶႂ်ႈလႆႈၼႆႉ ၶႂ်ႈလႆႈၵႄႈၵႄႈ ဢိူဝ်ႈ ၵူၼ်းၸၢႆးတႄႉ ၵေႃႉတွၼ်ႈတႃႇၼိုင်ႈၵေႃႉတႄႉ ပိူၼ်ႈၸုၼ်ႉၸၢႆးၶၢမ်ႇတၢႆၼႃႇ၊ ဢူႈမႄႈပိူၼ်ႈၶၢမ်ႇတၢႆၸွမ်းၼႃႇ၊ ဢပႃႈလုင်းပိူၼ်ႈၶၢမ်ႇတၢႆၸွမ်း တွင်းပၢၼ်လႄႈ ယႃႇပေ လုၵ်ႈႁဝ်းလၢၼ်ႁဝ်းဢိူဝ်ႈ ဝႆႉၸႂ်လီလီၵႃႈ ၵူၼ်းတၢင်းမိူင်းၼင်ႇ ဝႃႈၼႆဝႃႈ ၼၢင်းႁၢင်ႈလီတၢၼ်ႇလႂ်ၵေႃႈလၢႆၵႃႈ ယႃႇပေၵႂႃႇတိူဝ်ႉၵႂႃႇဢဝ် လၢၼ်ၸၢႆးၵဝ် လုၵ်ႈၸၢႆးၶဝ်ဢိူဝ်ႈ။ ႁဝ်းၼႃႈဢႃပေႃႈလုင်းပေႃႈမႄႈၼႆႉ ဢမ်ႇၶၢမ်ႇတၢႆၸွမ်းသူလူး၊ တၢႆၽုင်မုၵ်ႉၸုမ်းၸိူဝ်းဝႃႈ ၵေႃႉလႂ်လႄႈ ပေႃးဢမ်ႇၸႂ်ႈၽႃႈငွၵ်းယၢင်ႈၼႆ မၼ်းတိုၼ်းၵိူဝ်းယဝ်ႉ။ ယႃႇပေၵႂႃႇတိူဝ်ႉၵႂႃႇထၢင်ႇ ယႃႇပေၵႂႃႇတိူဝ်ႉၵႂႃႇထၢင်ႇ ယႃႇပေၵႂႃႇယိပ်းၼင်ယိပ်းမိုဝ်းမၼ်း တိူဝ်းမႄႈမၼ်း တိူဝ်းမႄႈမၼ်း ဝႃႈၼႆယဝ်ႉလႄႈ ၵမ်းၼႆႉ ဢႃးလူဝ်း ဢမ်ႇၸၢင်ႈဝႃႈယဝ်ႉ လုၵ်ႈပူႇၵႃႉ ပေႃးဢမ်ႇၸၢင်ႈတၵ်ႉသဵင် လုၵ်ႈပူႇႁိင် သင်ပေႃးလႆႈငိူင်ႈငဝ်ႈယဝ်ႉ ၵမ်းၼႆႉ ၶႂ်ႈလႆႈ ဝႃႈၶႂ်ႈလႆႈ ဢိူဝ်ႈ ဢိူဝ်ႈ လမ်တူၺ်းသွင် လုၵ်ႈပူႇမိုၼ်ႇ ပေႃးလႆႈငႃႈၵၢင်ႈၶႅၼ် လုၵ်ႈပူႇသႅၼ်ၶဝ် သမ်ႉပေႃးလႆႈဢႃႈပၢၵ်ႇ ငၢပ်ႈငၢပ်ႈငၢပ်ႈ ပျေႃႇၶဝ်မႃး ဢလူဝ်း ဝႃႈသင်ပိူၼ်ႈဢၢပ်ႈပၼ်ႁဝ်းဝႆႉၼႆဝႃႈၼေႃႈ။ ပိူၼ်ႈၼမ်ဢၢပ်ႈပၼ်ႁဝ်း ပိူၼ်ႈဢၢပ်ႈပၼ်ၽႃႈငွၵ်းယၢင်ႈၼၼ်ႉ ၶိုၼ်း ဢေႈ လႄႇသွၵ်ႈ လႄႇသမ်ႉမႃးၼႃႇ လႄႈၵမ်းလႄႈ ဢႃႈသွၵ်ႈ ဢႃႈၽႃႈငွၵ်းယၢင်ႈ ဝႃႈ ပေႃးတွတ်ႇၸီႇဝဵင်း ၶမ်ႈလႂ်ၼွၼ်းၼၼ်ႉ ၶမ်ႈလႂ်ၼွၼ်းဝၢၼ်ႈၼၼ်ႉ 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 ႁႃယွၼ်းၵိၼ်ၶဝ်ႈၵိၼ်ၼႆၼၼ်ႉယဝ်ႉ။ ၵမ်းၼႆႉတႄႉ ၵွႆးမၼ်းႁၢင်ႈလီၼႃႇ ၵႃႈၼႃႈၶူင်း တေယွၵ်ႇယႅတ်ႉယႅတ်ႉ ဢၢႆႈပၢင်ၽႃႈယၢင်းဝၢင်းၼႆႉ ဢိူဝ်ႈ ဢဝ်ၽႃႈၵႃႈၵႆႇ ၵႃႈၵႆႇ ၸွမ်းၸူႇၸွမ်းယၢၵ်ႈ တုၵ်ႉၶၸရိယႃႇၼၼ်ႉယဝ်ႉ။ ၵမ်းၼႆႉ ၼွင်ႉၼႆႉ သႂ်ႇၵႂၢမ်းလမ်း ၽိူဝ်ႇမိူဝ်ႈၸပ်း ၶုၼ်လီမၢင်ႇၸႃႇ ၸဝ်ႈပႃႈလွင် ၸဝ်ႈၶႂၢၼ်တွၼ်း တုၵ်ႉၵတႃႇ ယၢၼ်ၸဝ်ႈဢွၵ်ႇၸေႇ ၽွမ်ႉမႃးဝႃႈ တီႈထႃႇၼီႇမဵဝ်း ဢႃႇယၢတ်ႈလႆႈထႃႈ ယၢၼ်ဝၢၼ်ႈယၢၼ်မိူင်း လတ်းပွင်ႇတွင် သူႇဢႃႇယုတြႃးပီမဵဝ်း ၸေႇၸုင်လိုမ်း သၢဝ်ၵူၼ်းၼွင်ႉယဝ်ႉ။ ဢလွင်းၵေႃႈ မိူဝ်းသုမ်ႉဢွၼ်ႇ ၸီႇလီ ထႅပ်ႈယႅပ်ႈ ထႅပ်ႈထႅပ်ႈ ၸပ်းပလိၼ် ယူႇၵိၼ် ယူႇသဝ်းဢွင်ႇမဝ်ႇ ဢႃႇၵၢတ်ႇ ၼႃႇ မီးယူႇႁိူၼ်း သထေးၸဝ်ႈၵႃႈမျၢတ်ႈ ၶၢႆမျၢတ်ႈၼၼ်ႉယဝ်ႉ။ ယဝ်ႉ ၵမ်းၼႆႉ ဢလွင်းလုၵ်ႉတီႈမိူင်းၽွမ်ႉမႃး ဝႃႈတီႈႁဵတ်းလႆႈၵႂႃႇ သမ်ႉၵႂႃႇၽႅဝ်ဝၢၼ်ႈလႂ်မိူင်းလႂ် ပေႃးၼႆတႄႉ ၸွင်ႇမိူဝ်းၽႅဝ်မိူင်းဢႃႇယုတြႃးပေႇၵီႇဝႃႈ။ ၵူၺ်းၵႃႈ ၼႂ်းမိူင်းဢႃႇယုတြႃးပေႇၵီႇၼႆႉ သမ်ႉမီးသထေးၽူဝ်မေးသွင်ၵေႃႉ ၽူဝ်မေးမီးမၢၵ်ႈၼႃႇၵေႃႈ ဢလွင်းတုၵ်ႉၵတႃႇ သမ်ႉမိူဝ်းသုပ်းဢွပ်းဢွၼ်ႇ မီးပႃးႁွင်ႇႁိူၼ်းၶီႈသထေးၼႆႉ ႁိူၼ်းဢလွင်းၼႆႉ မိူဝ်းမီးပႃးႁိူၼ်းၶီႈသထေးဝႃႈ။ ၵူၺ်းၵႃႈ သထေးသမ်ႉမီးၶႃၽူဝ်မေးၵူၺ်း။ လင်ႁိူၼ်းဢလွင်းၼႆႉ တၢင်းႁိူၼ်းၶီႈသထေးၼႆႉ တၢင်းတီႈၵႆၵၼ် တေမီးယူႇၼႂ်းဝၢၼ်ႈတၢၵ်ႇလႅတ်ႇၵေႃႈၵႂႃႇ။ ႁဝ်းဝႃႈၼႆလူးၼႃႇ ၵုင်ႇတႅၵ်ႈမၼ်းၼႃႇ။ ၵူၺ်းၵႃႈ မႄႈဢလွင်းၵႆႉမႃးၶၢႆၽိုၼ်းၵၼ်ၼၼ်ႉသေ သေၵမ်းၼႆႉ ယဝ်ႉၵမ်းၼႆႉ ၶီႈသထေးလူင် သမ်ႉႁႅၼ်းဢဝ်ဝူဝ်းလႅင် 500 ဝူဝ်းလႅင်ၼၼ်ႉ လွတ်ႈ ၶီႈသထေးၼႃႇဝႆႉ ၶီႈသထေးၵႂႃႇ ဝူဝ်းလႅင် 500 ၸူဝ်ႈတင်းတပႄးၵမ်းၼႆႉ ၸူဝ်ႈဢဝ်တင်းတပႄးမၼ်းၼႆႉ ငၢမ်းငၢမ်း ၵႂႃႇ ႁဝ်းၵႂႃႇၵႃႉၼႂ်းမိူင်း ဢၽွမ်ႉမႃးဝႃႈတီႈ သမ်ႉမႃးၼႆၵမ်းၼႆႉ တပႄးၵေႃႈ ဢွၼ်ၵၼ်ၵႂႃႇၵမ်းၼႆႉ ဢူဝ်း ၼမ်ဢိူဝ်ႈ ဝူဝ်းလႅင်လၢႆလၢႆ ၶီႈသထေးၼႆႉ တၢင်ႇမႃးယဝ်ႉ တၢင်ႇမႃးတၢင်းၶၢႆမၼ်းၼႆႉ တၢင်ႇမႃးပႃၼဝ်ႈ ၶဝ်ႈသၢၼ် ၼမ်ႉသၢၼ် ၼမ်ႉဢွႆႈ မဵၵ်ႉ ၶူဝ်း လိုဝ်ႈၼၼ်ႉၵႃႈ ပႃးတင်းၶူဝ်းၵုမ်ယူႇ ၸေႃႉမေႃႈဝၢၼ်ႇ ယႃႇထၢၼ်ႇ ၶဝ်ႈၸိၼ်ႇယၢင်ႇ ၶဝ်ႈသွႆး ၶျႃႉ ပွႆႇၸပ်းပွႆႇလူင်းမႃး ၵမ်းၼႆႉ ၸၢၵ်ႈၵၢတ်ႇ ၸပ်းၵၢတ်ႇလူင်းမႃး မၢင်တီႈၵေႃႈၶၢတ်ႇ မၢင်တီႈၵေႃႈၶၢႆလီ မၢင်တီႈၵေႃႈဢမ်ႇၶၢႆလီ လုၵ်ႉဢဝ်မိူင်းယုၵ်ႉတရႃႇ ပေႇၵျီးမႃးလႆႈမႆႈ မႃး တပႄးမီးယူႇ 50-60 ပေႃးတပႄးမီး 50-60 ယဝ်ႉ ဝူဝ်းလႅင်ၼွႆႉၼွႆႉ မီး 500 ဢူဝ်း ဝူဝ်းလႅင်လၢႆလၢႆ တၢင်ႇၶူဝ်းမႃးၶၢႆၼႆႉ မၼ်းငၢႆႈ ဝူဝ်းလမ်ပႃး ဝူဝ်းလိူင်ပႃး ဝူဝ်းလဵၼ်ႉပႃး ဝူဝ်းလၢႆးပႃး ဝူဝ်းသၢႆးပႃး ဝႆႉၶူၼ်လဵမ်ႈဝႃႈ ဢၼ်လႅင်ၼႆႉ ၼိူဝ်ႉလွၼ်ႉလွၼ်ႉ ဢူႈ လႅင်လၢႆလၢႆ 500 ၼႆႉ ၶူၼ်မၼ်းလဵမ်ႈဝႃႈ ဝၢင်းၵေႃႈ ဢူႈ လႅင်လၢႆလၢႆ ၼိူဝ်ႉမၼ်း ၼိူဝ်ႉမၼ်း လႅင်ၵူႈတူဝ် တင်း 500 ဢႃႈ။ ဢၼ်ၼိူဝ်ႉလႄႈ ၽိတ်းၽိတ်းၼႆႉတူဝ် မႃးယဝ်ႉၵေႃႈ ပဵၼ်ဝႃႈ သဵင်ၶေႃးလွင်းမေႃးမႃးဝႄႈ၊ သဵင်ၶေႃးလွင်းၵေႃႈ မေႃးလူင်းမႃး၊ သဵင်ႁိင်ႇဢွၼ်ႇႁိင်ႇလူင်ၵေႃႈ မေႃးလူင်းမႃးတႄႉ၊ သဵင်မေႃးမႃးယဝ်ႉ။ ၶိုင်ၵွင်လူင်ၵူင် ၶိုင်ၵုင်လူင်ၵေႃႈ သဵင်ႁိင်ႇတွင်းတွင်းမႃး ႁိင်ႇတႅင်းတႅင်းမႃး ဝူင်းၵေႃႈႁႅင်းမႃး တႃႇမႃး ဢႃႇတႃႇဢီႇဢီႇဢႃႇဢီႇမႃးယဝ်ႉ။ သဵင်ၶေႃးလွင်းမႃး မေႃးမႃး ဢုမ်ႈၼင်ႈၶဝ်လုၵ်ႉ ဢုမ်ႈၼင်ႈၶဝ်လုၵ်ႉ ဢုမ်ႈလုၵ်ႉ ဢုမ်ႈၼွၼ်း ဢုမ်ႈလုၵ်ႉ ဢုမ်ႈၼွၼ်း ဢုမ်ႈၼင်ႈၶဝ်လုၵ်ႉ ဢုမ်ႈလုၵ်ႉ ဢုမ်ႈၵၢၼ်း ဢွၵ်ႇမႃးယဝ်ႉမႃး မႃးယဝ်ႉ လူင်းမႃးၸွမ်းတၢပ်ႈလႄႈ ပေႃးလူင်းမႃးလႄႈ သဵင်ၶေႃးလွင်း ၸႃႉၼႃႇၵမ်းၼႆႉ ဝူၼ်ႉၼၢမ်းလူင် ၸႃႉၼႃႇလူင်ၼေႃႈ။ ၵိၼ်ၽွင်လူႇၽွင်လွင်းၽွင် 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 မႃးယဝ်ႉ မႃးယဝ်ႉ လူင်းမႃးတႄႉၵေႃႈမႃး မႃးယဝ်ႉ မႃးယဝ်ႉ ၵမ်းၼႆႉ မႃးၶျႃႉ ၵႃႈၸိူဝ်းၼႂ်းမိူင်းၽွင်းမႃးဝႃႈ ပီႈၵမ်းၼႆႉ ပိူၼ်ႈၼမ်ၶျေႃႇၼေႃႈ။ ၸဵမ်ပီႈၼွင်ႉၵူၼ်းၵႃႉမႃႉၶၢႆ ၼွၵ်ႈမိူင်းၼႂ်းမိူင်း သေမဝ်ႇဝႃႈ ၵွႆးၵႃႈ ပေႃးဢမ်ႇၸႂ်ႈလၢႆၽႃ ငွၵ်းငႅင် တႅမ်ႇလႆႈလွၼ်ႉၼွၼ်း လူၺ်ႈၼၢင်းၽႃဝႅင်းဝၢင်း ၼၢင်းလုၵ်ႈယိင်းၶုၼ်ႁေႃၶမ်းႁဝ်းၶႃႈ ၸဝ်ႈလႃႇၽႃႇ သေမဝ်ႇဝႃႈ တႅမ်ႇလႆႈတုမ်ႉၼိူဝ်ႉတိူဝ်ႉၼၢင်းၶႃႈ။ ပိူၼ်ႈသူင်ႇဢေႈ ဢေႃႈ လုၵ်ႈယိင်းၶုၼ်ႁေႃၶမ်းၵေႃႈဝႃႈ ပိူၼ်ႈပွႆႇပႅတ်ႈဝႃႈ ဢၢႆႈၽႃငွၵ်းငႅင်ဝႃႈ ၼၢင်းၽႃဝႅင်းဝၢင်းဝႃႈၼႆ ပိူၼ်ႈပွႆႇႁႃၶႃ ပွႆႇၶႃႁႃၵၼ်ဝႃႈ။ ၵွပ်ႈပိူဝ်ႈဝႃႈ ၼၢင်းၽႃဝႅင်းဝၢင်းၼႆႉ ဢွၼ်ၼႆႉ ဢွၼ်တၢင်းၼႆႉ ပဵၼ်ၼၢင်းမွၵ်ႇတႃႉတႅင်းမူၺ်းၶဝ်ဝႃႈ။ ၵွပ်ႈပိူဝ်ႈဝႃႈ ဢၢႆႈတုၵ်ႉၵတႃႇ မိူဝ်းလူမိူဝ်းတူၺ်းမၼ်းၼႆလႄႈ ၵမ်းၼႆႉ မၼ်းဝႃႈ ပိူၼ်ႈဝႃႈ မၼ်းပဵၼ်သူၺ်ႇပီႇပႅတ်ႈ ပိူၼ်ႈလိုပ်ႈပႅတ်ႈ ႁႂ်ႈမၼ်းႁႃဢၢႆႈၽႃငွၵ်းငႅင်ၶိုၼ်းလႄႈ ၵွႆးၵႃႈ ၽႂ်လႄႈ ၵႂႃႇတုမ်ႉၼိူဝ်ႉတိူဝ်ႉၼင် ၵႂႃႇၼွၼ်းထၢင်ႇၼွၼ်းလူၺ်ႈ ဝႃႈလႆႈတႄႉ တဵမ်လႆႈထူၺ်ႈၸႂ်ၶဝ်ဝႃႈ။ ၵေႃႈလႄႈ ၵႃႈယဝ်ႉ ဢမ်ႇၸႂ်ႈဝႃႈ ၵေႃႉၼၼ်ႉၵေႃႈ ဢမ်ႇၵႃးပႃးဢူႈပႃးမႄႈ ပႃးၼႃႈဢႃပႃလုင်းၶဝ်ဝႃႈ ပိူၼ်ႈမႂ်ႁူဝ် ဢမ်ႇၵႃးပႂ်မႂ်ၶေႃးပႅတ်ႈၶဝ်ဝႃႈ မၼ်းလႆႈႁႃႉ။ ၶဝ်လႆႈဝႃႈ လူဝ်ႇၼေႃႈ ႁၢင်ႈလီဝႆႉ ဢၼ်ၼၼ်ႉ ႁၢင်ႈလီၶႃႈဢေႃႈ။ ႁၢင်ႈလီၶႃႈဢေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေပေႃႇမႃးတီႈပီႈၼွင်ႉၵူၼ်းၵႃႉၼႆႉၶႃႈ တေပေႃႇမႃးၶႃႈယဝ်ႉ။ တေပေႃႇမႃးၵေႃႈ ပေႃႇမႃး ၸဝ်ႈလႄႈ ပႃးလႄႈ ဝႃႈ ယိူၼ်ႉဢဝ်ၶႃႈ ယိူၼ်ႉဢဝ်ၶႃႈ။ ဢဝ်မီးမိူင်းလႂ်ၵေႃႈ ပိူၼ်ႈဢၼ်ၸွမ်းဢဝ်တၢႆၶႃႈယဝ်ႉ မၼ်းလႆႈၶႃႈ။ ပေႃးဝႃႈလႆႈၼွၼ်းလူၺ်ႈမၼ်းၼၢင်းၼႆႉ ဢမ်ႇလႆႈၶႃႈ။ ၵေႃႈယဝ်ႉၵေႃႈ မီးယိူၼ်ႉၵွင်ႈဝႆႉလူင် မိူင်းႁဝ်းၼမ် ၵေႃႈမီးယိူၼ်ႉဝႃႈ ယိူၼ်ႉလႆႈၵႃႈ ဝႃႈၼႆမႃး။ မိူဝ်ႈၶၢႆၶူဝ်းမၼ်းၼႆႉ တီႈၶၢႆၶူဝ်းမၼ်းၼႆႉ ၵေႃႈမႆႈ ၵေႃႈပီႈၵေႃႈ မီးငိုၼ်း 50-60 လႄႈမႆႈ ပတ်ႉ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  ပႃးၼႆႉ ၼၢင်းၵေႃႈ မၢင်ၵႂႃႇတႄႉၵေႃႈ မႆႈယိင်းၶၢဝ်ႇ ပီႈၼွင်ႉၵူၼ်းၵႃႉ မိူင်းဢႃႇယု တလၢတ်ႇတေႇၵျီးမႃး မႃးၶျႃႉၵေႃႈ သိုဝ်ႉလႅၼ်ၶၢင်ႇႁၢင်ႈတူင်ႈၼႃးပုၼ်ႉ ဝႃႈလႄႈၵေႃႈ ၼႆႉမႃးၶျႃႉ ၸွမ်းပၢင်ႇသဝ်း တၢင်ႇဝႃႈသတ်းဢသဵင်ႈ ယူႇဢဝ် ယူႇပီႈၽၢင်ၵွင်ယၢင်ႇ မႃးယူႇႁိူၼ်းၶဝ် မိူင်းၶဝ် ဝၢၼ်ႈၶဝ်ၼေႃႈ ယူႇႁူႉၸၵ်းၵၼ်ၼေႃႈ ဝႃႈၼႆၵေႃႈ မႃးထၢမ်တႄႉတႄႉမႆႈၼႃႇ။ ဢေႃႈ ၸဝ်ႈပေႃႈလုင်းႁဝ်း ယူႇဝၢၼ်ႈၼႂ်းမိူင်းလႂ်ၶႃႈ။ ဢေႃႈ ယူႇမိူင်းဢယုတ်ႉတရႃႇ ပီႈၵျီးဢိူၺ်း။ ဢေႃႈ မိူင်းဢယုတ်ႉတရႃႇ ပီႈၵျီးၼႆႉ မၼ်းၵႆၶႃႈ ပေႃႈလုင်း။ ဢမ်ႇပေႃးၵႆ ပေႃးၶတ်းၸႂ်ပႆ တေလိူၼ်ပၢႆ 3 ဝၼ်းဢိူဝ်ႈ။ ဢေႃႈ ပေႃးဢမ်ႇပေႃးလၼ်းၵၼ် တေလိူၼ်ပၢႆၽႃႇဢိူဝ်ႈ လၢၼ်ၼႃႇ။ ဢေႃႈ လၢၼ်ၼႃႇ ႁဝ်းလူဝ်ႇသင်ဢႃႈ။ ဢေႃႈ ဢၼ်လူဝ်ႇတႄႉ ဢမ်ႇလူဝ်ႇသင်ၶႃႈ။ ၵွႆးၵႃႈ ပႃႈၼႃႈၼႆႉ ယူႇဝႃႈ ပီႈၽၢင်ငွၵ်းယၢင်ႇ မိူဝ်းယူႇမိူဝ်းၵိၼ် မိူဝ်းသဝ်းမိူင်းပေႃႈလုင်းႁဝ်းၶဝ်ၼႆလႄႈ ၶႃႈၶဝ်ၵေႃႈ ၸင်ႇမႃးထၢမ်တူၺ်း ပီႈၽၢင်ငွၵ်းယၢင်ႇၼႆႉ ၸင်ႇမိူဝ်းပေႃႇမိူဝ်းထိုင်ၵႃႈမိူင်းပုၼ်ႉၶႃႈ။ ဢမ်ႇႁူႉလႃႇၼၢင်းဢိူၺ်း။ ၽၢင်ငွၵ်းၵေႃႈမီး ဢမ်ႇငွၵ်းၵေႃႈမီးယူႇၵဝ်ႇဢိူဝ်ႈ ၼမ်တႄႉၼမ်ယူႇ။ ပေႃးၼၼ် ပေႃႇတႃႇၸႃႉတႃႇၼႃႇ တေၸႃႉပေႃႇမိူဝ်ႈၽွင်းၵွၼ်ႇ ပီၵၢႆမႃး ပေႃႇပီၼႆႉဝႃႈ လိူၼ်ၼႆႉလိူၼ် ပိူၼ်ႈဝႃႈ တေမီးၶႃႈဢိူဝ်ႈ။ ႁၢင်ႈမီးဢႃႈ မီးၶႃႈ ပေႃးလႆႈမီးဢႃႈ မီးႁႃႉ ပေႃးလႂ် ဢၢႆႈႁိူၼ်းၼၢင်းႁွင်ႇ ႁိူၼ်းပေႃႈလဵင်ႉႁဝ်း ဢၢႆႈဝၢၼ်ႈၼၢင်းႁွင်ႇၼၼ်ႉၼႃႇ မၼ်းႁႃ မၼ်းလုၵ်ႉလႂ်မႃးဝၢႆးၼၼ်ႉ ႁိူၼ်းၶႄႇယႃႉၵႂႃႇၼၼ်ႉၼႆႉ ၽႅပ်ႉၸပ်းလိၼ်ၼၼ်ႉ ယွၼ်းၵိၼ်သီႇသီႇၼၼ်ႉ ဢၼ်ၵႆႉ ဢၼ်ဢဝ်ၵႆႉဢဝ်ၶိုၼ်းမိူဝ်းပၼ်ႁိူၼ်းပေႃႈလဵင်ႉႁဝ်းၶဝ်ၼႆႉ။ ၵႆၵေႃႈ ပေႃႈလုင်းႁဝ်းၶဝ် ဢၼ်ပႆဝႃႈၸမ်ၵေႃႈ လုင်းႁဝ်း ပေႃႈၶဝ် ပေႃႈလုင်းႁဝ်းၶဝ် ဢၼ်ပႆၸမ်ဝႃႈ ၼႆတႄႉ ၶႃႈၶဝ်ယွၼ်းမိူဝ်း ယွၼ်းႁဵတ်းၵူၼ်းတိုၵ်းၼမ်ႉၼိုင်ႈၶဝ်ႈ ယွၼ်းမိူဝ်းၸွမ်းပေႃႈလုင်းႁဝ်းၶဝ်ၼႆတႄႉ။ လီယူႇၶႃႈယဝ်ႉ။ ၶႃႈၶဝ်ၵေႃႈ ၶႂ်ႈမိူဝ်းထူပ်းမိူဝ်းယၢမ်းမၼ်းတႄႉတႄႉၶႃႈဢေႃႈ။ ပေႃႈၵဝ်ၶႃႈၼႆႉ လိုပ်ႈပႅတ်ႈယဝ်ႉၶႃႈယဝ်ႉ၊ လိုပ်ႈၶႃႈၵႂႃႇၽၢင်ၼွင်ယၢင်ႇၶႃႈဢေႃႈ။ ၸိုဝ်ႈၼၢင်းဝႃႈႁိုဝ်။ ၸိုဝ်ႈၶႃႈၶဝ် ၼၢင်းၽႃႉဝႅင်းဝၢင်းၶႃႈဝႃႈ။ ဢွၼ်တၢင်းႁႂ်ႈၼႆႉၵေႃႈ တိုၼ်းဝႃႈ ၽႃႉဝႅင်းဝၢင်းႁႃႉ။ ဢေႃႈ ၼၢင်းမွၵ်ႇတႃႉတႅင်းမူၺ်းၶႃႈဢေႃႈ။ ၵဝ်တိုၼ်းဝၢင်းလီတူၺ်း ဢဝ်ႁၢင်ႈလီဝႃႈ။ ႁၢင်ႈမၼ်းတႄႉဝႃႈ ၽႃႉဝႅင်းဝၢင်း တဵမ်လႂ်လႄႈဝႃႈ။ မၢၵ်ႇတႃဢၼ်သႂ်သႂ် လီယဝ်ႉ လီယဝ်ႉ ၼၢင်း လီယဝ်ႉ လီယဝ်ႉ။ ဢၢႆႈတပႄးၶဝ်ယူႇၼႆႉ။ ဢေႃႈ ဢေႃႈ ဢီႈသင်ႁႃႉ။ တေႃႇသူတေမိူၼ်ယိူၼ်ႉလႆႈႁိုဝ်။ ပေႃးသူတေမိူၼ်ယိူၼ်ႉလႆႈတႄႉ ႁမ်ႉလူဝ်ႇႁပ်ႉၶၢမ်ႇမေႃမိူဝ်းႁေ။ ၵူဝ်သူလၵ်ႉလွမ်ၸီႉလၵ်ႉလွမ်တွၼ်း ပေႃးၵဝ်ၼွၼ်းလပ်း ၵူဝ်သူလၵ်ႉလွမ်ၵၢၼ်း မၼ်းၶၢမ်ႇလႆႈသူၼႆႉ။ ပေႃးသူတေမိူၼ်တေယိူၼ်ႉလႆႈတႄႉ ၵဝ်တေတူၺ်းဢဝ်မိူဝ်း ယူႇၶဝ်ၸၢင်ႈၺႃးၵၼ်။ ပေႃးသူတေမိူၼ်ယိူၼ်ႉလႆႈတႄႉ ၵဝ်ၸဝ်ႈၸၢင်ႈႁၼ်တႄႉ ၵဝ်ၵူၼ်းၼႃႈ ၽၼ်းႁဝ်းတၢႆတင်းၸုမ်းၼႆႉ မၼ်းလႆႈ။ ဢမိင်ႉမႆႈလူင်ၼႆႉ ၶျႃႉတၢမ်ႇၶုၼ်ႁေႃၶမ်း တၢမ်ႇတူၵ်းလူင်ၼႆႉ မၼ်းၼိူဝ်ၶၢမ်ႇၼႆႉၼႃႇ။ ဢေႃႈ ယိူၼ်ႉလႆႈၶႃႈ ပေႃႈလဵင်ႉ ယိူၼ်ႉလႆႈၶႃႈ ပေႃႈလဵင်ႉ။ ႁဝ်းၶႃႈၼႆႉ ယိူၼ်ႉလႆႈၼႃႇၶႃႈ။ မဵဝ်းၼႆႉ မဵဝ်းလီၵူဝ်ၶႃႈလူင်၊ မဵဝ်းမႄႈယိင်းႁႃၽူဝ်ၼႆႉ တႄႉႁဝ်းၶႃႈ ၵူဝ်ၽိတ်းၵၢမ်ႇမီးသူႈၶႃႈ ၶႃႈႁူႉယူႇ။ ပေႃးသူယိူၼ်ႉလႆႈ ဢၢႆႈၼၼ်ႉလူး ဢၢႆႈၼႆႉ ႁႂ်ႈၵႂႃႇၸူးဝႆႉမႃး။ ဢၢႆႈယိူၼ်ႉလႆႈႁႆႈ ပေႃးဢမ်ႇလႆႈတူၺ်းလႄႈ ၶႃႈဢမ်ႇပဵၼ်ၶိင်းၶႃႈ။ မႂ်းယႃႇတူၺ်းၼႃႇ။ ဢေႃႈ ပေႃးလႆႈတူၺ်းတႄႉ ပေႃးဢမ်ႇယိူၼ်ႉလႆႈ ႁႂ်ႈမႃးၼႆႉ။ ယိူၼ်ႉလႆႈႁႃႉ မၼ်းယိူၼ်ႉ ပေႃးလႆႈတူၺ်းတႄႉ မၼ်းလႆႈႁႃႉ။ ယႃႇတူၺ်းမႂ်းၼႆႉ မႂ်းတိုၼ်ႇၼႃႇ။ မႂ်းတူၺ်းဝူဝ်းၵေႃႈ တေမူႇ ဝူဝ်းၵႂႃႇလႄႈ မႂ်းလူဝ်ႇတူၺ်းတီႈၼႆႈ မူႇ တႃႇဝူၼ်ႉတူၺ်းဝူဝ်းလူင်သူၼႆႉတႄႉ တႃႇဝူၼ်ႉတူၺ်းၵူၼ်းၼႆႉ။ ၸႂ်ႈႁိုဝ်လႃႇၼႃႇ ၸႂ်ႈႁိုဝ်။ သူၵေႃႈ လုၵ်ႈၸဝ်ႈလုၵ်ႈၶုၼ် မီးမုၼ်ၸွင်ႇဝႃႈ ပဵၼ်လုၵ်ႈၸဝ်ႈဢႃႈ။ သမ်ႉလႆႈမိူဝ်းၸွမ်းပေႃႈလုင်းထဝ်ႈၼႆႉၵေႃႈလီဢႃႈ။ ဢမ်ႇပၼ်တဵၵ်းၼမ်ႉၼိုင်ႈၶဝ်ႈသေ ဢမ်ႇပၼ် ႁုင်ၶဝ်ႈႁုင်ၽၵ်းသင်။ ႁဝ်းတေတတ်းၵွၼ်ႇသဝၢၼ်ႇသေလႄႈ ယိုၼ်ႈပၼ်ၼၢင်း တၢင်းဢဝ်သၢႆတၢင်းတေႃႇမိူဝ်းထိုင်ႁိူၼ်းႁဝ်းပုၼ်ႉ၊ တၢင်းတေႃႇႁိူၼ်းႁဝ်း တေတေႃႇၽူႈလႂ် ဢၢႆႈၽၢၼ်ႇငွင်ႈယၢင်ႇၼၼ်ႉ။ ႁဝ်းတေလုမ်းလႃးပရိဝတ်ႉ တၢင်းဢဝ်ၼမ်ႉၵတ်းၼမ်ႉဢုၼ်ႇၵႂႃႇ ယႃႇပေမႆႈၸႂ်။ ၵၢင်ၼႂ်ၼၼ်ႉ ဢမ်ႇတေဝႃႈ ႁဝ်းဢမ်ႇပၼ်ၼိုင်ႈၶဝ်ႈႁုင်ၽၵ်းသင်။ မိူဝ်းၵႂႃႇ မိူဝ်းၵႂႃႇ လုင်းဝႃႈ မိူဝ်းၸွမ်းႁဝ်း။ ၵူၼ်းႁဝ်းၼႆႉ ၵူၼ်းဝႅၵ်ႇၵၢမ်ႇႁၼ် ၵူၼ်းဝႅၵ်ႇမႆႉ၊ ၵူၼ်းဝႅၵ်ႇၵၢမ်ႇၼႆႉ ၽႂ်ဢမ်ႇႁၼ်၊ ၵူၼ်းဝႅၵ်ႇမႆႉၼႆႉ ၵူၼ်းႁၼ်။ ၸႂ်ႈႁိုဝ် ယူႇၸၢင်ႈ မိူဝ်းပဵၼ်ၸဝ်ႈပဵၼ်ၶုၼ်လႄႈ ဢမ်ႇၼၼ်ၵေႃႈ ယူႇလႆႈဢိင်ၵပ်းဢိင်မုၼ် ပေႃးသူလႄႈ မၼ်းၸဝ်ႈဝႃႈ လုၵ်ႈၵႄႇလၢႆလူးၼေႃႈ။ ဢေႃႈ ၼႆႉတႄႉ မီးတီႈပေႃႈလုင်းႁဝ်းတူၺ်းထိုင်ၶႃႈ။ ၵူဝ်မႃးၸႂ်ယဝ်ႉ တႄႉထႅင်ႈ တႄႉၸိုင် သိၼ်ပွမ်ႉႁႅင်ၵေႃႈၵႃႈ တေလႆႈႁဵတ်းတိၵ်းတိၵ်းၶႃႈဢေႃႈ။ ပေႃႈလုင်းဝႃႈၶႃႈဢေႃႈ၊ ပေႃႈလုင်းဝႃႈႁၵ်ႉဝႃႈၶႃႈယဝ်ႉ။ ပဵၼ်သင် ပဵၼ်သင်၊ ၶႂ်ႈၵိၼ်ဝၼ်းၵေႃႈၵိၼ်၊ ႁွၼ်ႇမိူဝ်ႈလႂ်လႂ်ၵႂႃႇ။ ဢွၼ်ၵၼ်ဝႃႈ ၶၢႆၶူဝ်းၶၢႆသင်ၶဝ်ယဝ်ႉယဝ်ႉ မိူဝ်ႈၵမ်းၼႆႉတႄႉ ၶဝ်မႃးၵႃႉၵေႃႈ မႃးႁိုင်ယၢဝ်းတဵင်ႈၵေႃႈ တင်းမူတ်းတင်းသဵင်ႈ ပေႃးလႆႈသီႇႁိူၼ်းပၢႆဢဝ်ၼႃႇ။ ၼၢင်းၵေႃႈ မိူဝ်းၸွမ်းၶဝ်တိၵ်းတိၵ်း ၵမ်းၼႆႉ ဢမ်ႇလႆႈၶဝ်ႁဵတ်းၽၵ်းသင် ပေႃးၶိင်ႇတွၼ်းဝႃႈ ၶိင်းဢွၵ်ႇ ဢဝ်ၵေႃႇၸေႃးတၢၼ်ႇၶိူဝ်းမၼ်းမႃးၶၢႆၵေႃႈ ဢၼ်မၼ်းၶၢတ်ႇၸိုင်ႈၼႆႉၵေႃႈ ထိုဝ်ပၼ်ၼၢင်းဢေႈ။ ၼွၼ်းၵွႆးမႃးၼႆႉ ပေႃးၵၢင်ၼႂ်မႃးၵေႃႈ ၶိုၼ်းတူၵ်းသႂ်ႇၼႂ်းတၢင်ႇဝူဝ်းဢေႈ။ ၼၢင်းၵေႃႈ လႆႈၵိၼ်ၶဝ်ႈၵိၼ်ၽၵ်း မိူဝ်းၸွမ်းၶိင်းသထေး ၶိင်းသထေးလူင်ၼၼ်ႉ တီႈၼႆႈ ပတ်ႉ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  ၵေႃႈမႆႈလုမ်းလႃးလီၼႃႇ။ လိူၼ်ပၢႆ 8 ဝၼ်း လိူၼ်ပၢႆ 9 ဝၼ်း လိူၼ်ပၢႆ 10 ဝၼ်း ၵွႆးပႃး မႄႈယိင်းမၼ်း လၼ်ႇၵၼ်လႄႈ လိူၼ်ပၢႆ 10 ဝၼ်း တူၺ်းထႅင်ႈ 3 ဝၼ်းၼၼ်ႉၵေႃႈ ၽႅဝ်တႄႉၵမ်းၼႆႉ ၽႅဝ်မိူဝ်းမၼ်းၼႃႇ မိူဝ်းဢႃႇယု 100 ပီၵျီးယူႇၼႃႇ။ ပေႃးသိင်ႇၶလွင်ႈႁူၼ် လူင်းမိူဝ်းၵူင်ႈၵူင်ႈၵႂၢင်ႈၵႂၢင်ႈ ႁူၼ်လူင်းမိူဝ်းတွင်ႉတွင်ႉတႅင်ႉတႅင်ႉ လူင်းမိူဝ်းႁႂ်ႈ ၼၢႆးသထေးၵေႃႈ ၶတ်းၸႂ်ၵျူဝ်းၸႃးတႄႉ ၵမ်းၼႆႉ ႁႃး ၶိင်းထဝ်ႈမႃး ၶိင်းထဝ်ႈမႃး မၼ်းဝႃႈ ၶိင်းလွႆမႃး ၵမ်းၼႆႉ ၶိင်းလွႆမႃး ၵမ်းၼႆႉ ႁႃး ထႅမ်ၼမ်ႉထႅမ်တဝ်ႈဝႆႉတႄႉ ၵမ်းၼႆႉဝႃႈ ပေႃးထႅမ်ၼမ်ႉထႅမ်တဝ်ႈဝႆႉ ႁႂ်ႈတဝ်ႈၵမ်းၼႆႉ တၼ်းၼမ်ႉထႅမ်ၼမ်ႉတဝ်ႈဝႆႉ ၶိုၼ်းၵေႃႈပႆႇတၼ်းပတ်ႉ ယိုဝ်းၵေႃႈပႆႇတၼ်းတင်ႈၵေႃႈ ၼင်ႈၵေႃႈမၼ်းၼင်ႈလႄႈၵေႃႈယူႇ ၵႂႃႇပၢႆၸႃႉၼႆႉ ငွၵ်ႈတူၺ်းၼႆႉမႆႈ ငွၵ်ႈတူၺ်းဝႆႉၼႂ်းႁွင်ႈ ၶဝ်ႈၵိူတ်ႇမႃးတႄႉမႆႈ ၼၢႆးၵေႃႈတူၺ်း ပေႃးမႃးပုတ်းဝူဝ်းပုတ်းတၢင်ႇၼႆၵေႃႈ ႁိူဝ်ႉ ၵမ်းၼႆႉ ၼၢင်းၵေႃႈမႃးၸွႆႈ ၵမ်းၼႆႉ ၼၢႆးသထေးၼႆႉ မေႃႁူဝ်ၸႂ်ၼႆႉ ဝႃႈၼၼ် ၽႂ်လႆႈယၢမ်းဢဝ်ၵမ်း ၵႃႈ 4 လိူၼ်ပၢႆၼႆႉ ၵႂႃႇလႆႈမႃးႁိုဝ်ၼႆ ၵေႃႉၼိုင်ႈ ပိူၼ်ႈတႃႇၵႂႃႇၶၢႆ ၵႂႃႇၵႃႉၵႂႃႇၶၢႆ ႁႃၶမ်းႁႃငိုၼ်း၊ မၼ်းတႃႇၵႂႃႇၵႃႉၵႂႃႇၶၢႆ ႁႃမႄႈလိုၼ်း မဝ်မႃးၼႆႉ မႄႈၼွႆႉၼႆႉ လႆႈမႃးႁွင်ႉၵေႃႉ ၸႅၵ်ႇၵေႃႈၸႅၵ်ႇဢဝ် ႁၢင်ႈလီဝႆႉၵေႃႈ ဢဝ်မႃးၼႆႉၵေႃႈ ၵူၼ်းၸၢႆးၼႆႉ ၸွင်ႇပဵၼ်လၢႆပဵၼ်ၼၢႆဝႆႉ။ ၵဝ်တႃႇယူႇႁိူၼ်းယူႇယေး ၸွင်ႇသွၵ်ႈတူဝ်ၶိင်း ၵၢၼ်ၼၢင်းယိင်း သမ်ႉပေႃးဢမ်ႇႁၼ်တႃထၵ်ႉၸႃ သူပ်းဢမ်ႇႁၼ်တႃထၵ်ႉၸႃ သင်ၸိူဝ်းမဵဝ်း ၵွႆးပၢႆးဝၢႆးမႃးလႄႈ ၵႂႃႇတၢဝ်ႇဢဝ်မႄႈယိင်းမႃးဢဝ်ၼႆႉ ၶဝ်တေမႃးလုမ်းလႃးၵၼ်ၵႃႈ ၶဝ်တေမႃးတင်ႈၼမ်ႉသႆးယႃႈယိူဝ်ႈၵႃႈ ၶဝ်တေမႃးႁဵတ်းၵႃႈ။ ဝႃႈၼႆ ၼၢႆးသထေးၼႆႉ ၸိၼ်ႇတမ်ၼႃႇလူး ၼၢင်းႁဝ်းၵမ်ႈပၢင်ႇ ပွၵ်ႈဝၼ်းၽႃႉၽူဝ်လူင်းဝႆႉ သူပ်းပေႃးသူၺ်ႇၶိုၼ်ႈသူၺ်ႇလူင်းယွင်ႈ မၼ်းၸႂ်ႈလပ်းၼႆႉ တၢင်းၶူပ်းၸိၵ်း မၢၵ်ႇတႃဝႃႈ ၶူမ်လိုၵ်ႉလိုၵ်ႉဢေႃႈ ယင်းသိမ်းပူၼ်ႉႁူဝ်ၶဝ်ႇ တိုင်ႈတိုင်ႈ တိုင်ႈတိုင်ႈၶဝ်ႈ တိုင်ႈတိုင်ႈဢွၵ်ႇၵေႃႈမႃးႁေ ၶိုၼ်ႈမိူဝ်းလႄႈၼၢင်း ၶိုၼ်ႈမိူဝ်းလႄႈၼၢင်း ၶိုၼ်ႈမိူဝ်းၼိူဝ်ၼႃႇ ဢမ်ႇထႃႈဝႃႈ မႃးၵူတ်းတၢင်ႇမႃးတၢင်ႇဝူဝ်း ၸွႆႈလုင်းဢေႃႈ ယင်းၶိုၼ်ႈမိူဝ်းလႄႈ တေမႃးၸုမ်ႇငိုၼ်း ၸုမ်ႇငိုၼ်းၵႂၢမ်းၼႆႉၵွၼ်ႇ လုင်းလုင်းႁိုဝ် သႅၵ်ႇဝႃႈသႅၵ်ႇဢႃႈ။ ပေႃးၼၢင်းၶိုၼ်ႈမိူဝ်း မိူၼ်ၼင်ႇပဵၼ်တွပ်ႇၵေႃႈမႆႈ။ ဢေႃႈ ၸဝ်ႈပႃႈ ယူႇလီၵိၼ်ဝၢၼ် ငူးယင်းၶျၢမ်းသႃႇ ၽူႈၸဝ်ႈၼႃႇဝၼ်းၶႃႈၼေႃႈ ၸဝ်ႈပႃႈၼေႃႈ။ ယူႇလီ ယူႇလီ မႃးႁိုဝ်။ မႂ်းဢမ်ႇမႃးထၢမ် ၸႂ်ထၢမ်ယၢင်ႇလႂ်။ ၶႂ်ႈယူႇလီၸိူင်ႉၵဝ် ၶႂ်ႈယူႇလီၸိူင်ႉၵဝ်ၵႃႈ။ မႂ်းဢမ်ႇမႃးလၢတ်ႈၵႂၢမ်းသင်မႂ်းဢိူဝ်ႈ၊ ၶဝ်ႁူၵေႃႈမႂ်းဢိူဝ်ႈ။ ၵႆႉဝႃႈႁူၵေႃႈၵူၺ်းၵေႃႈဢမ်ႇၶဝ်ႈ။ ၼၢင်းၵေႃႈဢမ်ႇၸၢင်ႈတၵ်ႉသဵင်ဝႆႉႁေ ၶီႈသထေးၶိုၼ်ႈႁိူၼ်းမိူဝ်းဢေႃႈ၊ လုၵ်ႉႁိူၼ်းမိူဝ်းဢေႃႈ။ မၼ်းၼင်ႈၵမ်း ႁေႁိုဝ် ယင်း ၵႂႃႇပဵၼ် 3-4 လိူၼ်ၼႆႉ ငိုၼ်းမီးၵႃႈႁိုဝ် ၶမ်းမီးၵႃႈႁိုဝ် သႅင်မီးၵႃႈႁိုဝ် ၵႂႃႇလႆႈၵႃႉမႃးၵႃႈႁိုဝ် ၵႃႉသိုဝ်ႉၶၢႆၶူဝ်း ၵႃႉတူဝ် ၵႃႉသူႇၼႃႈ ၵႃႉသူးမႃး ၵႃႉလႆႈသင်ၵွႆးၵွႆး။ လႆႈႁၢင်ႈ လႆႈငိုၼ်းလႆႈၶမ်းမႃးၸိူင်ႉၼၼ်ၼႃႇ ၶၢႆမႃးၸိူင်ႉၼၼ်ၼႃႇ။ ၵႃႉမျၢတ်ႈၶၢႆသုၼ်ၵႄႈၼေႃႈ။ ၵိၼ်ႁူၼ်ၼွၼ်းပျေႃႇၵႄႈၼေႃႈ ၵႃႉထၢင်ႇတေႃႇၵႄႈၵမ်းၼႆႉၼေႃႈ။ ဢလူဝ်း ဢူၺ်း တေၵႃႉမျၢတ်ႈၵႄႈ ၵႃႉတူဝ်ဝႆႉၼႆႉ ၵႃႉၶူဝ်းသင်လႆႈ လႆႈပႃးထႅင်ႈၵူၼ်းၼိုင်ႈၼႆၼေႃႈ။ ၸႂ်ႈၵူၼ်းၼိုင်ႈၶူဝ်းႁိုဝ်ၼႆ ဢဝ်မႃးၼႆႉ ၵူၼ်းၵိၼ်ထႅင်ႈႁိုဝ်ၼႆ။ မၼ်ႈၸႂ်ၼၢႆးထဝ်ႈဢိူၺ်း မၼ်ႈၸႂ်ၼၢႆးထဝ်ႈဢိူၺ်း ယႃႇပေၸႂ်လမ် ယႃႇပေၸႂ်လမ်။ မၼ်းမႃးႁႃၸဝ်ႈႁႃၽူဝ်မၼ်းဢိူဝ်ႈ။ ၸႂ်ႈဢႃႈ မႃးႁႃဢိူဝ်ႈ။ ပေႃးမႃးၸွမ်းၵၼ် ၵမ်းလဵဝ်လႄႈ ပႃးမႃးႁႃၼေႃႈ။ ၸႂ်လမ်ၼႆႉ မၼ်းၸႂ်လမ်လူင် ဢီႇၼႆႉမၼ်းငိူဝ်ႈ ဢိူဝ်ႈ ဢီႇၼႆႉမၼ်းၸႂ်လမ် ဢီႇငိူဝ်ႈထဝ်ႈလူင်ၼႆႉ ဢီႇထဝ်ႈငိူဝ်ႈလႄႈ မၼ်းၸႂ်လမ် မၼ်းၸႂ်လမ်ဢီႇၼႆႉ လူၺ်ႈ ၵၼ်ၵႂႃႇၼႆႉ 3-4 လိူၼ်ၼႆႉ မႂ်းၵေႃႈ ၵူဝ်ၵႂႃႇလိပ်းၵႂႃႇတၢႆ ၵူဝ်ၵႂႃႇၶၢႆဢမ်ႇၶၢတ်ႇ ၵူဝ်ၵႂႃႇၶဝ်ႈၵၢတ်ႇလႂ် ဢမ်ႇလႆႈငိုၼ်းၼႆႉ ၶဝ်ယူႇတၢင်းႁိူၼ်းတၢင်းယေး ၵႃႈၸဵမ်ၼႆႉၼႆႉ ၵိၼ်ၼင်ႇၵေႃႈ ပတ်ႉဝႃႈ ၶတ်းၸႂ်ၸူဝ်းၸႃး မွၵ်ႇၼမ်ႉသမ်ႉ ပေႃးဢမ်ႇပၼ်ႁႅင်းၼႆႉ ဢၼ်မိူဝ်ႈၵဝ်ႇ ဢဝ်ပႅတ်ႈ ဢၼ်မႂ်ႇသႂ်ႇထႅင်ႈ ႁဵတ်းၼႆ ၵူႈဝၼ်း 7 ဝၼ်းၼိုင်ႈပွၵ်ႈ 7 ဝၼ်းၼိုင်ႈပွၵ်ႈ ၵၢၼ်လူၵၢၼ်တူၺ်း တီႈယူႇတီႈၼွၼ်းၼႆႉ တီႈၼွၼ်းႁဝ်း သမ်ႉပေႃးဢမ်ႇႁတ်းယူႇၼိူဝ်ၵူႇ သမ်ႉပေႃးဢမ်ႇႁတ်းၶိုၼ်ႈၼႆဢႃႈ။ ၵၢၼ်ၶတ်းၸႂ်ၸူဝ်းၸႃးၼႆႉ ၵၢၼ်ႁွမ်မူႇႁွမ်ပဵင်းၼႆႉ ၵႂႃႇမီးမႃးထႅင်ႈၵေႃႈ ၶႂ်ႈလၢႆႈယၢင်ႇမႃး ၵူၼ်းၸၢႆးၸိူင်ႉၼႆ ၸႅၵ်ႇဝႃႈၸႅၵ်ႇလူင်ဢႃႈ။ ၵူၼ်းၸၢႆးပဵၼ်လၢႆလူင်ဢႃႈ တၢင်းတၢႆမႃး ငိုၼ်းႁူင်းၵေႃႈ ႁႅၼ်းၵူႈၸၢင်ႈၵေႃႈမီးမႃး ၵႂႃႇမီးမႃး ငိုၼ်းႁႅင်းငိုၼ်းတဵင်ႈၵၼ်ၵေႃႈမီးမႃး။ ယႃႇဝႃႈတၢၼ်ႇၼၼ်ႉ ၼၢႆးသထေး ယႃႇဝႃႈတၢၼ်ႇၼၼ်ႉ။ မၼ်းႁိုဝ်ၵႂႃႇၸႂ်လုၵ်ႈႁဝ်းမေးႁဝ်းဢႃႈ၊ မၼ်းမႃးၶႂ်ႈႁႃၸဝ်ႈႁႃၽူဝ်ပိူၼ်ႈဢိူဝ်ႈ။ ၸႃႉ မႃးၶႂ်ႈႁႃၵၼ်တႄႉဢိူဝ်ႈ၊ ၶႂ်ႈလူင်းမႃးၸွမ်းၵၼ် ဢဝ်ၽႅဝ်ႁိူၼ်းၼႆတႄႉ ယုမ်ႇမႃးယုမ်ႇတႄႉဢိူဝ်ႈ။ ႁဝ်းၼႆႉ ႁႅမ်ၼုမ်ႇလႄႈ ႁဝ်းၼႆႉ ႁဝ်းထဝ်ႈဢဝ်လူး။ ၼႆႉ ၵူၼ်းထဝ်ႈၼႆႉတႄႉ ၽႂ်ၵေႃႈၸင်း ၽႂ်ၵေႃႈၸၢၼ်ႈဢိူဝ်ႈၼေႃႈ။ မၼ်းပဵၼ်ၸၢၵ်ႈၶမ်ဝႃႈလႆႈ ၸၢၵ်ႈၶမ်ႁိူၼ်းလႆႈ ၵုၼ်ၶမ်ဝႃႈလႆႈ ၵုၼ်ၶမ်ႁိူၼ်းဝႆႉလႄႈ ႁဝ်းၼႆႉတႄႉ မိူၼ်ၵူၼ်းၼုမ်ႇ မိူၼ်ၵူၼ်းၵမ်ႇမသၢၵ်ႈ ၶဝ်ၵေႃႈၼမ်ၼႃႇလူးဢႃႈ။ ႁဝ်းၼႆႉတႄႉ ၵႃႈယူႇမႃးၵိၼ်မႃး ၵႃႈမႃးၵေႃႈ ၵတ်းဢိၼ်ႇတႃႇၼႅတ်ႉ ၵတ်းတိုၵ်းဢိၼ်ႇတႃႇၼႅတ်ႉၼႆႉ မႃးၵေႃႈ တိုၵ်ႉၼႃႈၶၢဝ် ပၼ်ႇၺႃႇၼႃႈၶၢဝ် ပၵ်းပိူၼ်ႈတီႈႁၵ်ႉၶဝ် ၸဝ်ႈပေႃးဢမ်ႇတၵ်ႉၶဵၼ်ၼႃႇၼႆႉ သင်ႁူႉပဵၼ်ၼႆပဵၼ်လႄႈ မိူဝ်ႈၵႂႃႇႁဝ်းၸဵတ်းလိူၼ် မိူဝ်ႈၵႂႃႇ 3-4 လိူၼ်ၼႆႉ တၢပ်ႈသီႇၵေႃႉၵေႃႈလႆႈ ႁဝ်းၼႆႉ ဢၵျွင်းဝႃႈ သင်ႁဵတ်းၼႆမႃး ၸူးၵၼ်ၼႆ မႃးၵေႃႈ တေဝႃႈ ၺၢမ်ႇယွႆႈ ၺၢမ်ႇယွႆႈ တေဝႃႈၼႆႁႃႉ။ ၸဝ်ႈလုၵ်ႈယႃႈ ၸဝ်ႈလုၵ်ႈၺၢမ်ႇယွႆႈႁႃႉ၊ ၸဝ်ႈလုၵ်ႈၵိၼ်ၼမ်ႉဢွႆႈယႃႈ ၸဝ်ႈလုၵ်ႈၵိၼ်ၼမ်ႉဢွႆႈ ၺၢမ်ႇယွႆႈ မႅင်းမူၼ်းၼႆႉႁႃႉ မႃးၵေႃႈ ၵူၼ်းတေႃႇၵူၼ်းၼႃႇ ၽႂ်တေဢမ်ႇလႆႈဢႃႈ၊ ႁဝ်းဝၢင်းလႆႈဢိူဝ်ႈ ၽူဝ်။ မၼ်းၸဝ်ႈၵေႃႈ ဢဝ်မႃးၼႃႇ ၼၢႆးသထေး၊ ၼၢႆးသထေး။ ၸႂ်ႈလီလီလႃႈ။ ၵူၼ်းၼုမ်ႇမႃးၸွမ်းၵၼ်ၼႆႉ မႃးထၢမ်တူၺ်း ဢၢႆႈလုၵ်ႈလဵင်ႉၵေႃႈ တီႈၼၼ်ႈလႄႈ ထၢမ်တူၺ်းလႄႈ။ တိုင်ႈတိုင်ႈဢွၵ်ႇၵႂႃႇဢဝ်ၼႆဝႃႈ မၼ်းပဵၼ်ႁိုဝ်ဢႃႈ၊ သူမႃးၸွမ်းၵၼ်ၼႆ ၵွႆးၵွႆး ဢေႃႈ ဢၼ်မႃးၼႆႉ ဢၼ်ဢဵၼ်မႃးၼႆႉတႄႉ ဢၼ်ၼွၼ်းလူၺ်ႈၵၼ်ၼႆႉ ႁဝ်းၶႃႈဢမ်ႇႁူႉ။ ဢၼ်လုမ်းလႃးလီတႄႉ ပေႃႈသထေးလုမ်းလႃးလီၵျႃႉၶႃႈ။ ၼမ်ႉၵေႃႈဢမ်ႇပၼ်မၼ်းၵႄႈၶႆႈ၊ ၽၵ်းၵေႃႈဢမ်ႇပၼ်မၼ်းႁုင်၊ ၶဝ်ႈၵေႃႈဢမ်ႇပၼ်မၼ်းၼိုင်ႈၶႃႈ။ ၵူဝ်ၸေႃးတၢင်းၶိုၼ်းလႄႈ မၼ်းၵေႃႈလိုၵ်ႉဢဝ်သိုဝ်ႇပၼ်မၼ်းၼိုင်ႈၶႃႈ။ မီးလႄႈ ႁဝ်းၶႂ်ႈႁူႉ။ မၼ်းပဵၼ်ပႅတ်ႈလၢႆလူး။ ၵႂႃႇၶိုၼ်းမႃးဢေႃႈ။ ပႅတ်ႈၵၼ်လႃႈ ပႅတ်ႈၵၼ်လႃႈႁႃႉ၊ ပႅတ်ႈၵၼ်လႃႈ ပႅတ်ႈၵၼ်လႃႈ။ မၼ်းပႅတ်ႈၵၼ်ၼႆႉ မၼ်းယူႇလႆႈတီႈသထေး၊ မၼ်းယူႇလႆႈၵၼ် ဢၢႆႈသဝ်းဢိူဝ်ႈ၊ မၼ်းၵိၼ်ၶဝ်ႈမူႇၵၼ်လႆႈ ဢၢႆႈသဝ်းဢိူဝ်ႈ။ ပႅတ်ႈ ပႅတ်ႈဢႃႈ။ မၼ်းပႅတ်ႈမၼ်းလႆႈဢႃႈ၊ မၼ်းၸႂ်ႈမဵဝ်းမၼ်းလူးဢႃႈ။ ၵႃႈၵႃႉၵႃႈၶၢႆမႃးၼႆႉ ဢမ်ႇႁဵတ်းသင်ဝႃႈ၊ တီႈယူႇတီႈသင် တီႈၼင်ႈတီႈၼွၼ်းၼႆႉ ၵေႃႈၸေႃးတႃႇသိူဝ်းၸိူဝ်းလႂ် ဢၼ်ပႂ်ႇၼႆႉ လိူၵ်ႈသိုပ်ႇပၼ် လိူၵ်ႈသိုပ်ႇပၼ်ဝႃႈ၊ တႃပိူၼ်ႈႁၼ်ၵူႈၵေႃႉ တႃပိူၼ်ႈပေႃးတေၵွၼ်ႇၵႂႃႇၸွမ်းသူၸိူဝ်းၼၼ်ႉဝႃႈ။ ၶဝ်ႈၽၵ်းၵေႃႈ ၼမ်ႉၵေႃႈဢမ်ႇပၼ်တၵ်းဝႃႈ၊ ၽၵ်းၵေႃႈဢမ်ႇပၼ်ႁုင်ဝႃႈ၊ ၶဝ်ႈၵေႃႈဢမ်ႇပၼ်ၼိုင်ႈဝႃႈ၊ ဢမ်ႇပၼ်ဝႆႉၼိုင်ႈ ဢမ်ႇပၼ်မႄးသူဝႆႉၼိုင်ႈ သင်ၸိူင်ႉၼႆ မႂ်းၵေႃႈဝႃႈ။ မၼ်းၼႆႉ ၸႃႉမၼ်းပဵၼ်လုၵ်ႈယိင်းၶုၼ်ႁေႃၶမ်းၼႆၵႂႃႇ သူၶႂ်ႈႁူႉ။ မၼ်းပဵၼ်လုၵ်ႈယိင်းၶုၼ်ႁေႃၶမ်းၼႆႉ ထွမ်ႇႁႂ်ႈလၢတ်ႈၼႄသူဝႃႈ ယႃႇပေၵိုင်ႉၵၢင်ႉၸႂ်လမ်ၵႂႃႇၼႃႇ သထေးဢိူၺ်း၊ ႁႂ်ႈလၢတ်ႈၼႄသူၼႃႇ။ ၸႂ်လမ်သႅင်ဢိူၺ်း၊ ယႃႇဝႃႈၸႂ်လမ်မႃးၵေႃႈ တွၵ်ႇၼႃႈတွၵ်ႇတႃပႆၼႆဢႃႈ။ သင်ဝႃႈဢဝ်မႃးဝႆႉၼွၵ်ႈဝၢၼ်ႈၼႆ ၼၼ်ႉၵေႃႈ မႃးဝႆႉတၢင်ႇႁိူၼ်းၼႆလႄႈ ၶမ်ႈတႄႉၼႆႉ လေႃးၵၼ် ႁဝ်းၵေႃႈၸႃႉႁူႉလႆႈလႆႈဢႃႈ ၸႂ်လီဢိတ်းၼိုင်ႈမႃးၵေႃႈ ၼႆႉ လေႃးမႃးၽႅဝ်ၵၼ်လႄႈၵေႃႈ လေႃးမႃးၽႅဝ်ၵၼ်လႄႈၵေႃႈ ၼႆႉ လႄႈ မဵဝ်းၸႂ်လမ်မီးငိူဝ်ႈၵႃႈ။ မၼ်းႁိုဝ်ၸႂ်ၼႃႇ သထေး ၵမ်းလႂ်သူ ၵမ်းလႂ်သူ မီးႁူထွမ်ႇၵႂၢမ်းႁဝ်းဢိတ်းၵႂႃႇ သူၵေႃႈ ႁဵတ်းၼႆၵႂႃႇ ဢၢႆႈၽၢင်ငွၵ်းငႅင်ႈဝႃႈ ၸိုဝ်ႈမၼ်းၼႆႉ ဢူႈၶဝ်လၢႆႈပၼ်ၼၢင်းၽႃႉဝဵင်းဝၢင်းဝႃႈ။ ပဵၼ်လုၵ်ႈယိင်းၶုၼ်ႁေႃၶမ်းမႃးၼႆ သူၶႂ်ႈႁူႉ။ လုၵ်ႈယိင်းၶုၼ်ႁေႃၶမ်းၼႆႉ ပိူၼ်ႈလမ်းႁၢႆၽွင်ႈ ငွၵ်းငႅင်ႈၼႆႉ။ ငွၵ်းငႅင်ႈၵႃႈထဝ်ႈယူႇ၊ ထဝ်ႈဢဝ်လႄႈ ငွၵ်းငႅင်ႈ။ လုၵ်ႈယိင်းၶုၼ်ႁေႃၶမ်းၼႆႉ ပိူၼ်ႈတေလမ်းပႅတ်ႈၼႆ မၼ်းၵေႃႈမီးဢမ်ႇၸႂ်ႈၼႃႇ။ လုၵ်ႈယိင်းၶုၼ်ႁေႃၶမ်းမႃး တေၵႂႃႇတၢင်းလႂ်ပႆတၢင်းလႂ် တေၵိၼ်ၵိၼ်ယွၼ်းၵူၼ်းႁႃႈၵူၼ်းၼႆႉ 400-500 ၵူၼ်းၵႂႃႇၸွမ်းၼႆႉ ပေႃးပဵၼ်တႃပဵၼ်ယဝ်ႉ ပဵၼ်ၸဝ်ႈပဵၼ်တႅဝ်းလူင်ဝႆႉ မဵဝ်းလုၵ်ႈယိင်းၶုၼ်ႁေႃၶမ်းမႃးၼႆႉ မဵဝ်းပိူၼ်ႈလမ်းပႅတ်ႈလမ်းၸွမ်းၸႂ်လူင်ဢႃႈ။ မဵဝ်းၵူၼ်းထဝ်ႈၶႂ်ႈၵဝ်းထူၼ်ႈၼႆႉၼေႃႈ ၸိူင်ႉၼႆဢႃႈ။ တူၺ်းထၢင်ႇတေဝႃႈ မႃးမူၼ်ႈႁူဝ်မူၼ်ႈၸႂ်ဢႃႈ။ ႁဝ်းဢမ်ႇႁူႉၸၵ်းဢႃႈ ႁဝ်းၵိၼ်ၶဝ်ႈဢိူဝ်ႈ။ ပႅတ်ႈ ပႅတ်ႈၵၼ်ၵမ်းလဵဝ် မႃးၵိၼ်သထေး မႃးပႅတ်ႈလႆႈ။ ႁူႉၵႆႇၼႆႉ ႁူႉၵႆႇၼႆႉ ၵေႃႈလႆႈၸႂ်လမ်မႃး ၸဝ်ႈၽြႃးၵေႃႈ တိုၼ်းလူဝ်ႇၵူဝ်ၶဝ်ၼႆတႄႉ ၵႃႈယင်းဝႃႈ ၽူဝ်ဝႆႉမူတ်းဢႃႈ ၶုၼ်ၸိူဝ်းၽၢင် ၶႂ်ႈၽႃႇၽႃႇလႄႈ ၽႃႇလႄႈ။ ဝူၼ်ႉဢဝ်ၵၼ်ၼႃႇ သထေး ၸဵၼ်ၸႃးၵႂႃႇ သူဝႃႈ ၸဵၼ်ၸႃးၵႂႃႇ။ ႁဝ်းလူဝ်ႇလႆႈမီးမဵတ်ႉတႃႇ ၵရုၼႃႇ လူဝ်ႇႁၵ်ႉပိူၼ်ႈ။ ၵမ်းႁႃႉ ပေႃးၶႂ်ႈႁၵ်ႉပိူၼ်ႈၵေႃႈ ပႅတ်ႈၵၼ်ၼၼ်ႉႁိုဝ် ပႅတ်ႈၵမ်းလဵဝ်ဢႃႈ။ လူဝ်ႇဝႃႈသင်ဢႃႈ လူဝ်ႇႁႃၵၢင်ႉႁႃၵႄႇသင်ဢေႃႈ။ မိူဝ်ႈတႄႇၵၼ်ၵေႃႈ တႄႇမိူဝ်ႈၼုမ်ႇမႃး ထဝ်ႈမႃးယဝ်ႉ ယုမ်ႇၵၼ်ယဝ်ႉ မဵၼ်ႁိုဝ်မဵၼ်ၶႆးယဝ်ႉဝႃႈ။ မိူဝ်ႈၸၢတ်ႈၵွၼ်ႇၸၢတ်ႈၵၼ်မႃးၵေႃႈ ယူႇၼႂ်းဝၢၼ်ႈလဵဝ်ၵၼ် ၵႃႈပႃးယူႇႁိူၼ်းလဵဝ်ၵၼ်ၼေႃႈလႄႈ ၶႂ်ႈႁူႉၶႂ်ႈၸွင်ႇ ဢဝ်ၵႂႃႇၵေႃႉထႅင်ႈတၢင်ႇၵေႃႉၼႆ ႁမ်ႉလူဝ်ႇ ၸိူင်ႉၼႆ ႁမ်ႉလူဝ်ႇ ၶႃႈလႃႈသင်ဢႃႈ။ ဢေႃႈ ဢၢႆႈၼႆႉ ယႂ်ႇၸႂ်လမ်။ ပႃႈလွႆဢိူၺ်း ပႃႈလွႆ ၶႃႈၶဝ်ၵေႃႈ မႃးယႃႉၼႃႈႁိူၼ်းပႃႈလွႆႁဝ်းၶႃႈ ပေႃႈလူင်ႁဝ်းၶႃႈၶႃႈ။ ၶႃႈၼႆႉပဵၼ်ၼၢင်းၽၢင်ပႃႈဝဵင်းဝၢင်ဢေႃႈ။ ၵေႃႉၶႅပ်ႇၶၢင်ႈၶႃႈ ပဵၼ်ပီႈၸၢႆးၽၢင်ငွၵ်းငႅင်ႈၶႃႈ။ ၵွပ်ႈပိူဝ်ႈၶႃႈၶဝ်ၼႆႉ လုၵ်ႈၶုၼ်ပဵၼ်လုၵ်ႈယိင်းၶုၼ်ႁေႃၶမ်းလႄႈ ပိူၼ်ႈလမ်းမႃးႁႃၽူဝ်ၶႃႈယဝ်ႉ။ လမ်းမႃးႁႃၽူဝ်ၵေႃႈ ယဝ်ႉတႄႉလႄႈ ၸွင်ႇသဵင်ႈယၢမ်းၸိူင်ႉၼႆ ၽႂ်တေယုမ်ႇၵိၼ်သူဢႃႈ။ ၶၢဝ်းတၢင်းၼႆႉ လိူၼ်ပၢႆ 7 ဝၼ်း လုၵ်ႉမိူင်းၽွင်းမႃး ဝၢတ်ႈမႃးၵၼ်ၼႆၵေႃႈ လႆႈႁူႉ။ မႃးလိူၼ်ပၢႆ 10 ဝၼ်းၼႆႉမႃးၵေႃႈ တႃႇ 3 ဝၼ်း သူယၢင်ႈလႄႈ သူပီႈၼၼ်ႉမႃးၽႅဝ်ဢႃႈ။ မဵဝ်းမၼ်းၵေႃႈ ဢမ်ႇၸႂ်ႈလႄႈမႃးၵေႃႈ ပေႃးထၢၼ်ႇဝႃႈ သုမ်ႇဢလွႆႇဢေႇလႄႈ ၸွမ်းတၢင်းပႆမႃးၵေႃႈ မဵဝ်းမၼ်းၸိုဝ်ႈ ၽႂ်မႃးယုမ်ႇၵိၼ်သူ ၶႅၵ်ႇမႂ်း ၶႅၵ်ႇ ၶႅၵ်ႇၵၼ်မႂ်း မႂ်းၵေႃႈၶႅၵ်ႇဢႃႈမႂ်း ၶိင်းသထေးၵေႃႈၶႅၵ်ႇဢႃႈ ၶႅၵ်ႇၵၼ်ဢဝ်ၵၼ်ဢႃႈသူ ပႅတ်ႈလႃႈ လူဝ်ႇဝႃႈသင်မေႃႈ ၸဵၵ်းဢႃႈ ၵူၼ်းၶူၼ်းယႂ်ႇယႂ်ႇၼႆႉ ၸႅၵ်ႇၸဵၵ်းၸဵၵ်း တူဝ်ၸႅၵ်ႇမူတ်းယဝ်ႉ ဢမ်ႇၸႅၵ်ႇလႆႈ ၵႃႈႁဵတ်းဢွၼ်ႇ ၵႃႈႁဵတ်းဢွၼ်ႇၼၼ်ႉမႃးယဝ်ႉမေႃႈ ပႃႈလင်မႃး တႄႇမိူဝ်ႈလႂ်မႃးၵွၼ်ႇၼႆႉမေႃႈၵေႃႈ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၵေႃႈ ႁၢမ်ႈမီးႁႂ်ႈလုၵ်ႈၸႅၵ်ႇၵၼ်မူတ်းဢိူဝ်ႈ ဝူဝ်းၵေႃႈၸႅၵ်ႇ ၵႂၢႆးၵေႃႈၸႅၵ်ႇလႄႈ ၸႂ်ႈႁိုဝ် ငိုၼ်းၵေႃႈၸႅၵ်ႇ ၶမ်းၵေႃႈၸႅၵ်ႇ ၸႅၵ်ႇသဵင်ႈသဵင်ႈဢိူဝ်ႈ ဢမ်ႇလူဝ်ႇမႃး ဢဝ်လူဝ်ႇႁႃၽူဝ်ၼွႆႉဢေႃႈ ပိူၼ်ႈမီးၼႆႉ မီးၼွႆႉၵေႃႈ လူဝ်ႇႁႃထႅင်ႈမႂ်ႇမႂ်ႇ။ ႁဝ်းၵေႃႈ ၸႂ်ယႂ်ႇၵေႃႉလိုဝ်းၼိုင်ႈ ပေႃးမီးငိုၼ်း ၸဝ်ႈသင်လဵင်ႉပိူၼ်ႈ ႁဝ်းၵေႃႈ လူဝ်ႇႁႃငိုၼ်းလဵင်ႉလုၵ်ႈလဵင်ႉမေး ၽႂ်လူဝ်ႇႁႃငိုၼ်းလဵင်ႉၸဝ်ႈလဵင်ႉၽူဝ်ႁေ ပဵၼ်မႄႈႁၢင်ႈၵေႃႈ ပေႃးမီးငိုၼ်းမီးၶမ်း မၼ်းၸႂ်ယႂ်ႇလူးမေႃႈ လူဝ်ႇလႆႈၽူဝ်မႂ်ႇၵမ်းလဵဝ်။ ပဵၼ်ပေႃႈႁၢင်ႈၵေႃႈ ပေႃးမီးငိုၼ်းမီးၶမ်း ပိူၼ်ႈၸႂ်ယႂ်ႇလူး လူဝ်ႇလႆႈမေးမႂ်ႇၵမ်းလဵဝ် ပိူၼ်ႈလႆႈဢဝ်မႃးယဝ်ႉ ႁဝ်းပႆႇလႆႈဢဝ် မိူဝ်ႈဝႃး မိူဝ်ႈၽုၵ်ႈ ဝႃႈလႃႈ မိူဝ်ႈႁိုဝ် ဝၢင်းသမ်ႉၸူဝ်ႈၵမ်းလဵဝ် ဢိင်ႁဝ်းလႆႈတႄႉ ယႅၵ်ႈ ယႅၵ်ႈ ယႅၵ်ႈဢႃႈ။ ၸႅၵ်ႇဝူဝ်းၸႅၵ်ႇၵႂၢႆး ၼႆဝႆႉယဝ်ႉ။ ႁႃး ၼၢႆးဢထေးၵဝ်ဝႃႈ ႁၢင်ႈမႃး မႃးဢမ်ႇယိၼ်းၼႃႇ၊ ၵူမႂ်းထွမ်ႇယဝ်ႉဢႃႈ။ ႁႃး မႂ်းထွမ်ႇယဝ်ႉ။ ပေႃးၵဝ်ၸႂ်လမ်မႃးယူႇ ၵဝ်တႃမိုဝ်းပၢင်ႇၼႃႈၽၢၵ်ႇမႂ်းၵမ်းၼိုင်ႈ။ ၶႂ်ႈဝၢင်းသင်ယဝ်ႉမႂ်း တၢႆယွၼ်ႉၵႃႈယဝ်ႉၵႃႈ။ ၵူၼ်းၸၢႆးယၢင်ႇလႄႈ ႁၼ်မီးၼွႆႉမီးၼၢင်းၼႆမႂ်းၵေႃႈ ၸႅၵ်ႇဢႃႈ ယႃႇၵူဝ်ၸႅၵ်ႇလဵဝ်ယူႇၼႆမႂ်းၵေႃႈ။ ၸႅၵ်ႇလႄႈ မၼ်းၸႅၵ်ႇလႃႈ။ ၸႅၵ်ႇလႄႈ ၸႅၵ်ႇၵၼ်လႄႈ ၵေႃႈၸႅၵ်ႇလႄႈ။ ဢဝ်မႃးဝႃႈ ၵွႆးၵွႆးဢႃႈ။ ၵႂၢမ်းလီဢမ်ႇလၵ်း ၵႂၢမ်းတေႃႇသိၼ်တေႃႇသိဝ် ၵႂၢမ်းႁိုဝ် ၵႂၢမ်းငဝ် ၵႂၢမ်းၸႅၵ်ႇဝၢင်းၵဝ်ၼႆႉဢႃႈ။ ၵဝ်ၵၼ်ႉၵႂႃႇၶႃႈ ပေႃးတေတၢႆ ၵဝ်ၵၼ်ႉၵႂႃႇၶၢႆ လွင်ႈတႄႉ သူပ်းပရိၽၢႆႉၼႆႉ မႂ်းပွင်မႃးလႃႇ ႁၢႆႉႁင်းၵဝ်ၼႆႉဢႃႈ။ လူဝ်ႇဢႃႈ လွင်ႈတႄႉၼႆႉ ၵၼ်ႉၼႃႇ ၵႃႉၶၢႆဝႆႉႁိူၼ်းၼႆႉ မၢင်ပွၵ်ႈလႄႈ ၼွၼ်းၼိုင်ႈဝူဝ်းဝႃႈ ၵႃႉၶၢႆမၢင်ဝူဝ်းလႄႈ ၼွၼ်းသွင်ဝူဝ်းဝႃႈ ၵၼ်ႉၵႃႉ ၵႃႉၼူတ်ႇ ပေႃးႁူင်ဝႆႉ ပၢင်ႇပေႃးထုၵ်ႇၼႆႉဢႃႈ။ ယူႇတီႈဝႃႈ ၼႃႈၵီႈတႃမၼ်းၼႆႉ ၼမ်ႉတလိၼ် တီႈၵိၼ်သုမ်းဝႃႈ လေႃးၵေႃး ယူႇၼႂ်းမိုဝ်းပိူၵ်ႇၵဝ်ၼႃႇ။ ပႆ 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 မႃး ၼႃႈလမ်တႃ လမ်တႃၵိုဝ်းၼႆႉ ဝႃႈ ႁိုဝ် ပဵၼ်ႁိုဝ်ၼႆလႃႈ တႄႉ လီမႃးလီလႃႈ ၸႂ်ႁၢႆႉပႃးႁၢႆႉၼႆႉ မီးႁူဝ်ၵႂၢင်ႈၵႂၢင်ႈၵူၼ်းဢေႃႈ။ မႃးထႃႈ မႃးထႃႈ မႃးၽင်သဵင်ၽႂ် ၵေႃႈၶႅမ်ႉမီးၸႂ်တႃ လႄႈ ပေႃးမီးၸႂ်တႃၵူၼ်းၼင်ႇဢႃႈ ၵေႃႈမီးၼိူဝ်ၼႃႈၽၢၵ်ႇၵေႃႈဢမ်ႇၸႂ်ႈ မီးၸႂ်မၢၵ်ႇတႃၵေႃႈ ႁၼ်လီလီလူးဢႃႈ။ လႆႈၵေႃႉလႂ်မႃးၵေႃႈ ဢမ်ႇႁၼ်ၸႂ်ႈ။ ၸႅၵ်ႇလႄႈ ၸႅၵ်ႇလႄႈမႂ်း ၸႅၵ်ႇလႄႈ ပေႃးမႂ်းဢမ်ႇၸႅၵ်ႇလႆႈ ပေႃးမီးမႅင်ၵေႃႉ 250 ၼၼ်ႉၼႃႇ၊ ပေႃးဝႃႈ ပၢၵ်ႇၵႂၢႆးမီး 500 လႄႈ မႅင်ၵေႃႉ 250 ၼၼ်ႉယိူင်ႈၼႃႇ။ ၵႆႇဝႃႈ မူၼ်းၼၼ်ႉ ၸႅၵ်ႇမူတ်းဢိူဝ်ႈ။ ၸႅၵ်ႇဢိူဝ်ႈ၊ ပေႃးဢမ်ႇၸႅၵ်ႇ ပၼ်လႆႈ။ ၸႅၵ်ႇဢိူဝ်ႈ၊ သဝ်ႁိူၼ်းၼႆႉၵေႃႈ ၽႃႇၵၢင်လႄႈ။ ဝႃႈထၢင်ႇမႃးဝႃႈ တႃမၢတ်ႇၵေႃႈ ၽႃႇၵၢင်မႃးလႄႈ၊ တႃမဵတ်ႉၵေႃႈ ၽႃႇၵၢင်မႃး သင်သင်လႄႈ။ မိူဝ်ႈၸႅၵ်ႇၵေႃႈ မဵဝ်းၸႅၵ်ႇၵၼ်ယဝ်ႉၼႃႇမေႃႈ။ ၵႂႃႇလႄႈ ယိင်ႈၵႂႃႇၸႅၵ်ႇလႃႈ။ ဝူဝ်းတႃလၢင်ၵေႃႈ ဝူဝ်းလမ်ၵေႃႈ လူဝ်ႇၽၢၵ်ႇ၊ ဝူဝ်းလၢႆးမႃး လူဝ်ႇၽၢၵ်ႇ ဢဝ်မႅင်ၵေႃႈ ၽၢၵ်ႇၽၢၵ်ႇၼႃႇ။ ဝူဝ်းလမ်ၵေႃႈ ၽႃႇႁူဝ်လူင်းတေႃႇၵူၼ်းလႄႈ၊ ဝူဝ်းလၢႆး ၽႃႇႁူဝ်လူင်းတေႃႇၵူၼ်းလႄႈ၊ မႅင်ၵေႃႈ ၽၢၵ်ႇဢိူဝ်ႈ။ ဝူဝ်း 500 ၵေႃႈ ၶႂ်ႈလႆႈၶူၼ်ၵူႈသဵၼ်ႈၼိုင်ႈၼႃႇ။ ဢူၺ်း ၵႂႃႇၸႅၵ်ႇလႄႈ။ တဵမ်ၽႃႉ တဵမ်ငွင်း တဵမ်သွင်ႇ တဵမ်ပဵၼ် လႆႈၽႃႇမူတ်းမူတ်းလႄႈ။ မႅင်ၵေႃႈ ၶိုၼ်ႈၶိုၼ်ႈ ဢၼ်လႂ်ၵေႃႈ ဢွၼ်ၵၼ်ႁႃလူး။ မဵဝ်းလီၽႃႇၵေႃႈၽႃႇလေႃႇ၊ မဵဝ်းလီၽႃႇၵေႃႈၽႃႇလႃႇ။ မၼ်းၸဝ်ႈမဵဝ်းမၼ်း ယိင်ႈပဵၼ်မဵဝ်း၊ မၢင်မဵဝ်း ပေႃးၽႃႇၵေႃႈတၢႆၼေႃႈ။ ၶႂ်ႈတၢႆၵေႃႈတၢႆမႃးၵေႃႈ မႂ်းၵူၼ်းၶႂ်ႈၸႅၵ်ႇလူး။ မႂ်းမီးႁူမ်ႈထွမ်ႇသဵင် ၶႂ်ႈမႄႈၶႅင်ႈၵႂၢမ်းၼမ် ပွင်ႇၸႂ်လမ်ၸိူင်ႉၼႆဢႃႈ။ တေႃးသမႂ်း ယႃႇႁဵတ်းၵႃႈႁိုဝ်ဢႃႈ၊ မႂ်းတေႃးသၵေႃႈ တေႃးၵူၺ်ၵွၼ်ႇမႂ်း။ ဢႃႈ ယႃႇဢႃႈ။ ပေႃးဝႃႈ တေႃးသမႂ်း သူပ်းပေႃးသူၺ်ႇသူၺ်ႇၶိုၼ်းၼႆ မႂ်းၵေႃႈ မႂ်းၸႂ်လမ်မႂ်း ၶႂ်ႈလမ်မႂ်း ဢႃႇၵႃႇမႂ်း သၢမ်ၵျၢင်ႉၼႆႉ ၵဝ်လၢတ်ႈမႅင်ႇမႂ်း ပေႃးဢမ်ႇထွမ်ႇၵႂၢမ်းၵဝ် ပေႃးဢမ်ႇဢဝ်ႁဵတ်းၶေႃႈၼႆ လွၵ်ႇၶဝ်လွၵ်ႇၼႆ တၢႆၶူမ်လိၵ်ႈၵိၵ်ႈႁေ မီးဢီႈသင်တႄႉမႂ်းၼႆႉဢႃႈ။ ပေႃးမၼ်းၸႅၵ်ႇၵေႃႈ လႆႈၸႅၵ်ႇယူႇၵမ်း။ မဵဝ်းလီၸႅၵ်ႇၵေႃႈ ၸႅၵ်ႇၼွၵ်ႈ ၸဵင်ႇၸႃႇၵႄႇ၊ မဵဝ်းဢမ်ႇလီၸႅၵ်ႇၵေႃႈ မၼ်းၼိုင်ႈၸဝ်ႈဝႃႈ မႅင်ႇဢၼ်ၵေႃႉတူဝ်တူဝ်ၼၼ်ႉၼႃႇ သူဝႃႈ။ မႅင်ႇၵေႃႉတူဝ်ၵေႃႉတူဝ် ဝူဝ်းလၢႆးမီးတူဝ်ၵေႃႈ သူလႆႈမႅင်ႇၵေႃႉၽၢၵ်ႇဢိူဝ်ႈ၊ ဝူဝ်းလႅင်မီးတူဝ်ၵေႃႈ မႅင်ႇၵေႃႉၽၢၵ်ႇဢိူဝ်ႈ၊ သဝ်ႁိူၼ်း ၽႃႁိူၼ်းၼႆႉၵေႃႈ ၸႅၵ်ႇမူတ်းမူတ်းဢိူဝ်ႈ၊ ႁၢမ်ႈဢွၼ်ၵၼ်ႁဵတ်း ႁၢမ်ႈဢွၼ်ႁႃၵွႆးႁိုဝ်။ မၼ်းၸႂ်သုမ်းသၢမ်ပိူၼ်ႈလူး ၸႅၵ်ႇၸိူင်ႉၼၼ် ၶိုၼ်းၶႃႈတႄႉ။ ၸမ်ၸႂ်ႁဵတ်းမႂ်ႇမႂ်ႇဢိူဝ်ႈမေႃႈ လၢႆးမႂ်ႇဢိူဝ်ႈမေႃႈ၊ ၵဝ်ၵေႃႈမီးမႂ်ႇယိူင်ႈ မႂ်းၵေႃႈလူဝ်ႇၽူဝ်မႂ်ႇယိူင်ႈ တေၵူႈလၢႆးမႂ်ႇဢိူဝ်ႈ။ မၼ်းၸႅၵ်ႇလႃႈ ၵမ်းၵေႃႈတေႁႅမ်ယူႇၼႃႇ ၵမ်းၼိုင်ႈ၊ ၵဝ်တေပိတ်းမႂ်းၵမ်းၼိုင်ႈ မၼ်းၸႅၵ်ႇလႃႈ။ ၵမ်းၵွၼ်ႇလႄႈ ၵမ်းၵွၼ်ႇလႄႈ။ ႁဝ်းၼႆႉ ပေႃးလႆႈၸႂ်လမ်မႃးၼႆႉ ႁဝ်းဢမ်ႇပၼ်ႁူႉသူၶႃႈလူး၊ ႁဝ်းဝႃႈ ႁိုဝ်ၵွႆးၵေႃႈ ႁဝ်းပေႃးလိုမ်းယဝ်ႉ။ မဵဝ်းၼႆႉ ပိူၼ်ႈလၢတ်ႈပၼ်ႁဝ်းထွမ်ႇၵႂႃႇ၊ ယႃႇပေဝႆႉၸႂ်သွမ်ႇၸႂ်လမ်ၼႃႇ ၽႅဝ်ၵႂႃႇမူတ်းၵႂႃႇ။ ၼင်ႈၸမ်ၵၼ်ၼႆႉ သၢမ်ႁူၶဝ်ႇ ၼီႈသီႇႁူၶဝ်ႇ တူဝ်မႄႈလီငၢမ်းငၢမ်း လၢတ်ႈပၼ်ၵၼ် ႁဵတ်းသင်လႄႈမၼ်းမႃး ႁဵတ်းလႄႈမၼ်းၽႅဝ် သူဢဝ်မႃး သူလၵ်ႉမႃး သူသိုဝ်ႉမႃး ပိူၼ်ႈၶၢႆပၼ်သူႁႃႉ။ မႄႈယိင်းၵေႃႉၼႆႉ ႁဵတ်းၸိူင်ႉႁိုဝ် ႁဵတ်းလႄႈဢဝ်မႃးၼႆႉ ပိူၼ်ႈလၢတ်ႈၸိူင်ႉၼႆ လီလီငၢမ်းငၢမ်းၽႄလႄႈ ၵဝ်ဢဝ်မႃးႁဵတ်းမေးၵဝ် မိူဝ်ႈၼၼ်ႉၼၼ်ႉ တွင်ႈၸႂ်လမ်ၵႂႃႇ။ ၼႆလႄႈလူး ဝႆႉလၢတ်ႈပၼ် ပေႃးသုတ်းငဝ်ႈသုတ်းပၢႆၼႆႉ ၸႂ်လမ်ပၼ်ၵူၼ်းတဵၼ်ႈတၢႆၼႆႉ ႁဵတ်းၸိူင်ႉၼႆဢႃႈ။ ၸိူင်ႉၼၼ်တႄႉၵေႃႈ မၼ်းၸဝ်ႈဝႃႈ မႄႈယိင်းဝႃႈ သူဝႃႈ ပေႃးဝႃႈ လူမ်းၸႂ်လမ်ပေႃႇမႃးၵေႃႈ တၼ်းဝႃႈ ႁိုဝ် တေၵႂႃႇတၼ်းႁူႉၵဝ်လႃႈ။ တင်ႈတႄႇၼၼ်ႉၵေႃႈ ပေႃးသူၶတ်းၸႂ်တေႃႇႁဝ်းၵေႃႈ သူဝႃႈ ႁဝ်းတႄႉ ဢမ်ႇၸႂ်ႈဝႃႈ ႁဝ်းတႄႉ ႁဝ်းတႄႉ ၵိၼ်ၶဝ်ႈပႂ်ႉဝၼ်းတၢႆ ၼင်ႇတႃႇႁဝ်းတၢႆလႄႈ တႃႇတၢႆလႄႈ ဢူၺ်း ပေႃးတၢႆလႆႈႁၢမ်ႈပႅတ်ႈဢဝ် 2-3 ဝၼ်း တၼ်းၶုၵ်းၸႂ်လႆႈၵၼ်ၵေႃႈ ပေႃးယၢပ်ႇၵႃႈႁိုဝ် ပႅတ်ႈၵၼ်လိပ်းၵႆႉ ၵမ်းမႃး မဵဝ်းၼၼ်ႉၵေႃႈ လူဝ်ႇတႅၵ်ႇ မဵဝ်းၼႆႉၵေႃႈ လူဝ်ႇတႅၵ်ႇဝႃႈ ၸႂ်ႉထႅၵ်ႇယၢပ်ႇ ပေႃးပဵၼ်တၢၼ်ႇၼႆဢေႃႈ။ ဢူၺ်း တႃႇပႅတ်ႈၵၼ်မိူဝ်ႈတၢႆၼႆႉတႄႉ တၢမ်ႇၶႄႉလၢႆႁႅင်းဝႃႈ၊ ပႅတ်ႈၵၼ်မိူဝ်ႈလိပ်းၼႆႉ မၼ်းယၢပ်ႇထူပ်းယၢပ်ႇပၢၵ်ႇၵႂႃႇၽႅဝ်။ ဢူၺ်း ၸိူင်ႉၼႆ ၸႂ်လမ်ၼႆႉ။ ဢေႃႈ သူၸဝ်ႈႁွင်ႉႁွင်ႉႁႆႈႁႆႈယူႇႁႃႉ၊ သူၸဝ်ႈပွင်ႇဝႃႈ မဵဝ်းယူႇ မဵဝ်းယူႇႁႃႉ။ ဢမ်ႇပွင်ႇ ဢမ်ႇပွင်ႇ ဢမ်ႇပွင်ႇႁင်းၽႂ် မၼ်းပွင်ႇႁင်းၽႂ် ၵဝ်ၼႆႉငိူဝ်ႈၼႃႇ။ ၶိုၼ်းလဵင်ႉၵၼ်လႄႈ ၶိုၼ်းလဵင်ႉၵၼ်လႄႈ။ ပေႃးသူၶႂ်ႈလဵင်ႉ ႁဝ်းၵေႃႈႁဵတ်းၵိၼ်ၵူၺ်း။ ၸႂ်ႈ။ ဢေႃႈ ၶဝ်ပႃးၸႂ်ႁဵတ်းၵေႃႈ တေလႆႈႁဵတ်းဢေႃႈၶႃႈ၊ ပႃးဢမ်ႇၸႂ်ႁဵတ်းၵေႃႈ ဢမ်ႇလႆႈႁဵတ်းၶႃႈ။ တေႁႂ်ႈၼွၼ်းလႂ်လႃႇ ၶမ်ႈၼႆႉ၊ ပေႃးၼၼ် ဢေႈ လၢတ်ႈပၼ်လူး ၼၢႆးသထေး။ ၼွၼ်းၼႂ်းႁိူၼ်းၼေႃႈ၊ ႁိူၼ်းၼွၼ်းၼႂ်းႁိူၼ်းၵေႃႈလႆႈ ၵေႃႉၼွၼ်းၼေႃႈ။ သူၸႂ်လမ်ဢုတ်ႇတိၵ်းတိၵ်းဢႃႈၼႆႉ။ သူၸႂ်လမ် ၸႂ်လမ်၊ ႁဝ်းၸႂ်လီၼႃႇဝႃႈ။ ၼၢင်းၼႆႉ ၼွၼ်းၼႃႇလႃႇၼၢင်း မိူဝ်ႈၼႆႉ။ ဢေႃႈ ဢဝ်ပေႃႈလူင်ဝႃႈၶႃႈလႃႈ၊ ဢၼ်ၶႃႈၵဝ်တႄႉ ယၢၵ်ႈမႆႈႁႃတီႈဝၢင်း ပႆတၢင်းႁႃတီႈလီၵူၺ်းၶႃႈ။ ဢဝ်ၼွၼ်းၼႆၵေႃႈ ၶႃႈဢမ်ႇၽွင်းလိုဝ်ႈၶႃႈ။ မႃးထၢမ်ၸႂ်လုၵ်ႈၸႂ်မေးၵၼ် ဝႄႈမႃးၵေႃႈ ၸႂ်ႉၼၼ်ႉသေ ႁဵတ်းၶဝ်ႈၼေႃႈ။ ၼႆႉၼႃႇ ၸႂ်ၶႄႇၶႂ်ႈၼွၼ်းသေ ႁဵတ်းၶဝ်ႈဝႃႈ ၼႃႇၼၢင်းလႄႈဝႃႈႁိုဝ်။ ဢေႃႈ ၼွၼ်းတႃႇလၢင်းၵေႃႈ ၸူမ်းၶႃႈ၊ ၼွၼ်းသေ ႁဵတ်းၶဝ်ႈၵေႃႈ လီၶႃႈယဝ်ႉ။ ၵဝ်တေၵႂႃႇပတ်ႉပၼ်ၵၼ်မၼ်း ၶိင်းသထေးလူင်းၵႂႃႇၵေႃႈ မႄႈပတ်ႉၸႅတ်ႈ ၵႅတ်ႇၶႂ်ႈၶဝ်ႈပၼ် ၵႅတ်ႇၵမ်ႈပၼ်။ ၸူဝ်ႈပႆႇလႆႈၽူဝ်ၼႆႉ ယူႇၵႃႈၵိၼ်ၵႃႈၼႆႉၵႂႃႇ ဢဝ်ႁႂ်ႈႁိုဝ် ဢဝ်လူင်းၵႂႃႇတႄႉမႆႈ ၼၼ်ႉၵေႃႈယူႇ သေၶဝ် ၼၢႆးသထေး ယုမ်ႉမႃးဢိတ်းၼိုင်ႈ ၼႃႈမိုဝ်းပၢင်ႇၵႂႃႇတႄႉၼေႃႈ။ သူမေႃမႃးႁဵတ်းမေးသူတႄႉၼၼ်ႉၼႃႇ။ ၵမ်းဢဝ်ႁဵတ်း။ ဢေႃႈ ယင်းသူဢမ်ႇၶႂ်ႈပၼ်ႁဵတ်းၵၢၼ်ၼႃႇ။ မၼ်းပဵၼ်လုၵ်ႈၶုၼ်ႁေႃၶမ်း မိူဝ်းၼႃႈမႃး ယူႇလႆႈၵိၼ်ၵုင်ႇၵိၼ်မုၼ်ၶဝ်။ ဢေႃႈ သူဢမ်ႇပၼ်ႁဵတ်းၵၢၼ်ၼႆၵေႃႈယဝ်ႉ။ ပၼ်ႁဵတ်းလႄႈပေႃႈ။ ဢေႃႈ ၸႃႉ။ သူၼႆႉ သူၸႂ်လမ်ၼႃႇၼႆႉ ဝႃႈပီႈလူင်ၵဝ်ၵေႃႈ ဝႃႈၵႃႈပဵၼ်ၼႆ။ မိူဝ်းၼႃႈမႃးၼႆႉ လီၵူဝ်ၸႃႉၼႆ။ ၸိူင်ႉၼၼ်တႄႉၵေႃႈ လၢတ်ႈဢွၵ်ႇပၢၵ်ႇပဵၼ်လူမ်းၼင်ႇသူၵႂႃႇ။ ၸႂ်ႈယူႇ။ ၼၢႆးသထေး ၶိင်းသထေး ၶႃၶိုၼ်းလီၵၼ်မႃးၵမ်းၼႆႉ ၼၢႆးသထေးၵၼ် တင်ႈၼမ်ႉသၢႆးယႃႈယိူဝ်ႈၼႆႉ ၵၼ်မိူဝ်ႈၶဝ် မိူဝ်ႈၽၵ်းလဵင်ႉၶူဝ်ၵမ်းၼႆႉ ၼၢႆးသထေးၵေႃႈ မေႃၼၢၼ်ႇၵေႃႈလူး။ ၸူမ်း ပွမ်ၸႂ်မႄးသူၵေႃႈ ဢူဝ်း ၼေႃႈ ၸူမ်းၽႃႇထဝ်ႈၵၢၼ်ၼႆႉ သူၵေႃႈယွမ်းႁႃႉၼႆႉ။ ယွမ်း။ ဢႅင်ႇ သူယွမ်းလႃႇ။ ၸႂ်ထိုင်သူဢိူဝ်ႈ။ ထဝ်ႈၵၢၼ်ၼႆႉ သူပႄႉပီးလႃႇ။ ပီးၼေႃႈ။ ႁဵတ်းႁိုဝ်သူပီးလႃႇ။ ၶဝ်ၵိၼ်ၶဝ်ႈပႂ်ႉတႃႇသူလူး ပီးယူႇၼေႃႈ။ ၸႂ်ႈ ပေႃးၼၼ် ပေႃးၸႂ်လုၵ်ႈၸႂ်မေးသူတႄႉ ႁဝ်းၵေႃႈႁၵ်ႉၵေႃႈလူး ႁဝ်းဝႃႈလဵၼ်ႈလူး။ ၵူၺ်းၵႃႈ မႄႈယိင်းၼႆႉ မၼ်းသုၵ်ႉဝႆႉၸႂ်ဝႆႉ သူဝႃႈ ယႃႇပေႁဵတ်းၸႂ်ၼႃႇ။ သူဢိူၺ်း ၸၢႆးႁိုဝ် ငိုၼ်းလႆႈမႃးၵႃႈလႃႇသူ။ ၵိမ်းသၢၼ်လၢႆတၢင်ႇ 500 တၢင်ႇ ဢၼ်ၼႆႉၼေႃႈ တေမူတ်းယဝ်ႉၸိူင်ႉၼၼ်။ ငိုၼ်းပဵၼ်ၶမ်းလၢႆလၢႆ ၶူဝ်းၶၢႆၸၢင်ႈၵိုတ်းသင် ၵူၺ်းၸဝ်ႈတၢၼ်ႇသိုဝ်ႉ ၶိုၼ်းႁၼ်ဝႆႉသိုဝ်ႉဝႆႉလူး။ ဢေႃႈ ဢတၢင်းငၢႆႈၶၢႆလီလႄႈ မိူင်းပိူၼ်ႈၼေႃႈ သူၼေႃႈ။ ၸႃႉတႄႉ ၸူမ်း ယဝ်ႉ ၵမ်းၼႆႉ ပေႃးမွၼ်းၼၢင်းမိူဝ်းသဝ်း တီႈဢၼ်ႁိူၼ်းၼႃးလူင်သထေး ယေးၶဝ်ႈပီတီႈယဝ်ႉ လီငၢမ်းထေႇၸႃႇ လႆႈသေ 7 ဝၼ်း ဝၢႆႇၽြႃးပၢၼ်ၵူႈတႄႇမၢၼ်ႇယႃႇ ဢၢႆႈၼၼ်ႉ တုၵ်ႉၵတႃႇၼႆၵေႃႈ ယင်းၵႃႉၶၢႆၽိုၼ်းမႃးယဝ်ႉ။ ၼႃႇလႄႈ မိူဝ်ႈၼၼ်ႉ ဢၢႆႈပၢင်ႇငွၵ်ႈၺၢင်ႇၵေႃႈ တၢင်းၽိုၼ်းႁႅင်တႄႉၼႃႇဝႃႈ မၢၼ်ႇယႃႇမႃးႁိူၼ်းယဝ်ႉ။ ထွၵ်ႇယွၵ်ႇထွင်ႇဢယွင်ႇ ယၢၼ်ႇၸေႇသုမ်ႉတွင်ဝၼ်းဢလႅင်း ဢၢႆႈၽၢႆႇဝႅင်းၵေႃႈ တၢင်းၽိုၼ်းၼႃႇလူး ၸူဝ်ႈဝႃႈၸႃႉမႃးထိုင် ႁူဝ်လူင်သရထေး ၵႅၼ်ႇၵိၼ်ၸိုၼ်ႈယၢင်ႇၽၢႆမႃးဢိူၺ်း။ ယဝ်ႉ ၵမ်းၼႆႉ မႃးယဝ်ႉ ယဝ်ႉ ယဝ်ႉ။ ၼႄႈပႃႈ ၼႄႈပႃႈ။ ဢိူဝ်ႈ ဢီႈသင်ဢႃႈ ဢီႈသင်ဢႃႈ။ ၽိုၼ်ၶႃႈဢေႃႈ ၽိုၼ်ၶႃႈဢေႃႈ။ ၶႃႈမႃးၶၢႆၽိုၼ်ထႅင်ႈၶႃႈဢေႃႈ။ ဢိူဝ်ႈ လီဢိူဝ်ႈ။ မႃးတူၺ်းၶႃႈလႄႈ။ ၵမ်းတၼ်းတူၺ်းပႃႈ။ ဢီႈသင် ပႃႈဢမ်ႇတၼ်းမႃးတူၺ်းၶႃႈလႃႇ။ ပႃႈဢမ်ႇတၼ်းတူၺ်းပႃႈ ပႃႈတူၵ်းတူၺ်းၼႃႈလုင်းသူဢိူဝ်ႈ။ ဢေႃႈ ပေႃႈလဵင်ႉဢဝ်မႃးၶႃႈ ပေႃႈလုင်းဢဝ်မႃးၶႃႈ။ မႃးယဝ်ႉဢႃႈ မႃးယဝ်ႉဢႃႈ။ ၶႃႈတေမိူဝ်းတွၼ်ႈၶႃႈ ဢေး ပေႃးၼၼ် မၢင်ၶိုၼ်းမိူဝ်းဢေႃႈ။ ၵႃႈၵႃႈထႅဝ်လႄႈ ပုၼ်ႉမႃးၶႃႈ ၵႃႈလွတ်ႈမႃးလဵဝ်ၶႃႈၼေႃႈ ပေႃႈလုင်းၼေႃႈ။ ဢိူဝ်ႈ ၵႃႈလွတ်ႈမႃးလဵဝ် ဢိူဝ်ႈ ဢၢႆႈသၢင်ႇဢိူဝ်ႈ။ မႂ်းၶၢႆၽိုၼ်းႁူႉၵူႈဝၼ်းၼႃႇၼႆႉ။ ဢေႃႈ ၶၢႆဢေႃႈ။ လႆႈဝၼ်းၵႃႈႁိုဝ်။ မၢင်ဝၼ်းၵေႃႈလႆႈၼိုင်ႈပႄး မၢင်ဝၼ်းၵေႃႈလႆႈၼိုင်ႈမူၺ်းၼႆၶႃႈဢေႃႈ။ သမ်ႉပႆသိုဝ်ႉၵိၼ်ၶဝ်ႈၵိၼ်ၵိူဝ် ဢၼ်လိုဝ်ႈတႄႉ ဢမ်ႇမီးၶႃႈၼေႃႈ ပေႃႈလုင်းၼေႃႈ။ ဢိူဝ်ႈ ပေႃးၵႆႉဢဝ်တႄႉ ဢမ်ႇဢိုပ်းၵိၼ်ၼႆမႃး။ ၸႂ်ႈဢေႃႈ။ ပေႃႈလုင်းႁဝ်းၶဝ် ၵႃႈႁွတ်ႈလႂ် ၽႅဝ်ႁွတ်ႈလႂ်ပုၼ်ႉၶႃႈ။ ၽႅဝ်မိူင်း မိူင်းၽွင်းမႃးဝႃႈတီႈပုၼ်ႉၼေႃႈ။ ဢေႃႈ။ မိူင်းၽွင်းမႃးဝႃႈတီႈၼႆႉ ၵႂႃႇမႃးႁူႉၸၵ်းဢႃႈ ၵႂႃႇမႃးၼႆႉပွၵ်ႈဢႃႈ။ ဢေႃႈ ပဵၼ်မိူင်းၶႃႈႁဝ်းၶဝ်ဢၼ်ၼၼ်ႉ မိူင်းၸႃႇတိၶႃႈၶဝ်ဢေႃႈ။ ဢေႃႈ မႂ်းၼႆႉပဵၼ်ၵူၼ်းမိူင်းၽွင်းဝႃႈတီႈၼႆႉႁႃႉ။ ဢေႃႈ ၸႂ်ႈဢေႃႈ။ ႁဵတ်းသင်ၼႆ မႂ်းပၢႆႈမႃးလႃႇ။ ၶႃႈၼႆႉ မီးယႃႇၸဝူတ်ႈမူႉဢေႃႈ။ ယႃႇၸဝူတ်ႈမူႉၸိူင်ႉႁိုဝ်ဢႃႈ။ ၶုၼ်ႁေႃၶမ်း ဢၢင်ႈၽၼ်းၶႃႈတၢႆလႄႈ ၶႃႈလၵ်ႉလွတ်ႈလႆႈမႃးႁႃႉဢေႃႈ။ ႁဵတ်းလႄႈ မႂ်းလၵ်ႉလွတ်ႈဢႃႈ။ မိူဝ်ႈတႄႇၸႃႉတႄႉ ၼၢင်းႁေႃၶမ်း ႁဵတ်းၵူတ်ႉတင်းၶႃႈဢေႃႈ။ ၸူၼ်ဢဝ်ၼင်ႁူၶႃႈၼႆၶႃႈဢေႃႈ။ ၼၢင်းႁေႃၶမ်း ပဵၼ်ၼၢင်းဢၼ်ဢႃႈ။ ၼၢင်းမွၵ်ႇတႃႉတႅင်းမူၺ်းၶႃႈဝႃႈ။ မၼ်းဢဝ်ၵႂႃႇသွင်သူင်ႇၶိုၼ်းမႃး ဢိူဝ်ႈ သိုဝ်ႉၼင်ႁူၼၼ်ႉ။ သူင်ႇၶႃႈဢေႃႈ။ ပေႃးလႆႈ 6 ဝၼ်းမႃးၼႆၵေႃႈ ပိူၼ်ႈလႆႈၽၼ်းၶႃႈတၢႆ မိူၼ်ၼင်ႇမိူဝ်ႈၽုၵ်ႈၼႆၵေႃႈ ၵၢင်ၶမ်ႈမႃး မၼ်းဢဝ်သူင်ႇၶႃႈလႄႈ မၼ်းၵေႃႈလၢတ်ႈပၼ်ၶႃႈၼႃႇၼေႃႈ ၵႆႉမႃးလဵၼ်ႈႁဝ်း ၵႆႉမႃးလဵၼ်ႈႁဝ်းၼႆ မၼ်းလၢတ်ႈပၼ်ၵူႈသင်ႇၵူႈမဵဝ်း။ ၶႃႈၵေႃႈမႃးဝူၼ်ႉတူၺ်း ဢေႃႈ ၵၢၼ်ၼႂ်းလေႃးၵႃႉလႄႈ ပေႃးပိူၼ်ႈၶႂ်ႈၸၢင်ႈႁဝ်းၵေႃႈ ၵမ်းၵွႆး ဢမ်ႇလိူဝ်လုၵ်ႈယိင်းၶုၼ်ႁေႃၶမ်း ၸၢင်ႈၸႃႉလၵ်ႉထိုင်ၼင်ႁူဢေႈ ဝႃႈၼႆလႄႈ ၶႃႈၵေႃႈမႃးဝူၼ်ႉတူၺ်း ၵူၼ်းၼႂ်းၸၢတ်ႈၼႆႉ လူႁဝ်းဢမ်ႇမီးယဝ်ႉၼႆ ၼႆႉၵူၼ်းၽၢၼ်ၼႆႉ မိူင်းၸႃႇတိၵေႃႈ မိူၼ်ၼင်ႇသိုဝ်ႈၵၼ်ၼၼ်ႉၼေႃႈ။ ၶႃႈၵေႃႈတွင်းဝႃႈ ပဵၼ်ၵူၼ်းလိူဝ်ၵမ်း ယႃႇၸႃႉဝူၼ်ႉမူႉလႄႈ ပၢႆႈမႃးယူႇထွင်ႇ မႃးယူႇမိူင်းၼႆႉၵူၺ်း။ ၶႃႈၵေႃႈလႆႈၶိုၼ်းတူၵ်းထွင်ႇၼႂ်းမိူင်းၼၼ်ႉ ၼၼ်ႉၵေႃႈ ၵူၼ်းၽၼ်းတၢႆလႄႈ ၶႃႈၵေႃႈလႆႈပၢႆႈၶၢမ်ႈႁူၺ်ႈၶၢမ်ႈလွႆမႃးၼႂ်းမိူင်းၼႆႉၶႃႈဢေႃႈ။ ဢိူဝ်ႈ ၸၢင်ႈဝႃႈတႄႉမႃး ၼၢင်းမွၵ်ႇတႃႉတႅင်းမူၺ်းၼႆႉ ပဵၼ်သၢဝ်ႁႃႉ ပဵၼ်မႄႈႁိူၼ်းၼႃႇ။ ဢေႃႈ ၼၢင်းမွၵ်ႇတႃႉတႅင်းမူၺ်းၼႆႉ ပဵၼ်သၢဝ်ဢေႃႈ။ မႂ်းမိူဝ်းလႄႇဢႃႈ မိူဝ်ႈမႂ်းမီးသိုဝ်ႈၼင်ႁူၼၼ်ႉ။ ၶႃႈမိူဝ်းလႄႇမၼ်း 3 ၶိုၼ်း 4 ၶမ်ႈၵေႃႈဢေႃႈ။ တေမိူဝ်းလႆႈၼွၼ်းလူၺ်ႈႁိုဝ်။ ဢၼ်တူဝ်တႄႉလႆႈၼွၼ်းၶႃႈ ဢၼ်မၢၵ်ႇတႃတႄႉလႆႈၼွၼ်းဢေႃႈ။ ဢၼ်မၢၵ်ႇတႃတႄႉ ၼွၼ်းလူၺ်ႈၼၢင်းၵူႈၶိုၼ်းၶႃႈဢေႃႈ။ ၵွႆးတူဝ်ၶႃႈၸဝ်ႈၶဝ်တႄႉ ဢမ်ႇၶႂ်ႈလႆႈၼွၼ်းလူၺ်ႈ ပွၵ်ႈၶႃႈ ပေႃႈလဵင်ႉႁဝ်း။ ၸူမ်းပေႃႈလဵင်ႉသူဢိူဝ်ႈ ၸူမ်းပေႃႈလဵင်ႉသူဢိူဝ်ႈ မႂ်းၼႆႉ ဢၢႆဢၢႆ ဢေႃႈ ၸူမ်းမႃး ၸူမ်းမႃး မႃးႁူႉ ၸူမ်းၸိူင်ႉႁိုဝ်ၶႃႈ။ မႂ်းဢမ်ႇႁူႉႁႃႉပႃႈ မႂ်းဢမ်ႇႁူႉႁႃႉ။ ဢိူဝ်ႈၶႃႈ ပေႃႈလဵင်ႉသူ ဢဝ်မႃးထုၵ်ႇမႃးထူသေသေ ဢိူဝ်ႈမႃး ၽႅဝ်မႃးႁိူၼ်းႁဝ်းၼႆႉ ဢဝ်မူႉဢိူဝ်ႈ ဢၼ်မိူဝ်ႈဝႃးၼၼ်ႉ ၸိုဝ်ႈမႂ်းဝႃႈႁိုဝ် ဢၢႆႈသင်ၵေႃႈ ဢေႃႈ ဢၢႆႈၽၢင်ငွင်းယၢင်ႇၶဝ်ဝႃႈ ၸႂ်ႈယဝ်ႉ ၸႂ်ႈယဝ်ႉ မၼ်းၵေႃႈၶႂ်ႈယၢင်ႇလၢႆယဝ်ႉဝႃႈ မႃးယဝ်ႉဝႃႈ မႃးထႅဝ်ၼႆႉယဝ်ႉဝႃႈ မႃးတႄႉၶႃႈ ပေႃႈလူင်။ မႃးဢိူဝ်ႈ မႃးၸွမ်းႁဝ်းဢိူဝ်ႈ ၵွႆးၵႃႈ ၸိုဝ်ႈမၼ်းတႄႉ လၢႆယဝ်ႉ မိူဝ်ႈလဵဝ် ယင်းလႆႈမႃး ဢမ်ႇၶႂ်ႈထၢမ်လႃႇ ဢေႈ။ ဢေႃႈ မဵဝ်းၼႆႉတႄႉ ၵႂၢမ်းထူၼ်ႈပိူၼ်ႈဝႃႈ မႅဝ်းႁွင်ႉၼႃႇၵေႃႈ ပိူၼ်ႈဢမ်ႇၶႂ်ႈဢွႆႇၶႃႈ၊ မႅဝ်းႁွင်ႉၼႃႇၵေႃႈ မဵဝ်းၶွၼ်ႈတွႆႇဝႆႉၶႃႈ။ ပေႃးပိူၼ်ႈတေဢွႆႇတႄႉ မၼ်းသမ်ႉႁွင်ႉၶႃႈၼေႃႈ။ ပိူၼ်ႈသွင်ႇမႃးႁဝ်းၶႃႈလူင် လွႆးလွႆးတေႁၼ်ၵၼ်ၶႃႈၵႃႈ။ ၵႂၢမ်းၸႂ်ၵေႃႉၼၼ်ႉၶႃႈ ၶႃႈၼႃႈ။ ၸႂ်ႈတႄႉၸႂ်ႈဢိူဝ်ႈ။ ၸႂ်ႈတႄႉၸႂ်ႈဢိူဝ်ႈ။ မၼ်းၸႂ်ႈၵေႃႉလႂ်ပဵၼ်ၼၼ်ႉၼႃႇ။ ၼၢင်းၽႃႉဝႅင်းဝႃႈ ပဵၼ်ၼၢင်းမွၵ်ႇတႃႉတႅင်းမူၺ်းၼၼ်ႉၼႃႇ။ ပေႃးဢမ်ႇၸႂ်ႈမႂ်းတႄႉ ၽွမ်ႉၼွၼ်းလူၺ်ႈလႆႈဝႃႈ။ ၶဝ်ဢမိင်ႉသၢင်ႈၼႃႇ မိူင်းၽွင်းမႃးဝႃႈတီႈဝႃႈတႄႉ။ ဢေႃႈ ဢမ်ႇပဵၼ်သင်ၶႃႈ။ ၼႆႉတႄႉ ဢူႈၶဝ်လိုပ်ႈမႃးၶႃႈလူးၼေႃႈ။ သင်ပဵၼ်ပႃၵွင်လတ်းႁႃၶႆးဢႃႈၶႃႈၼၼ်ႉဢႃႈ၊ သင်ပဵၼ်မဝ်ၵွင်လတ်းႁႃၶႆးၶႃႈ လွႆးလွႆးၵေႃႈလႆႈၽပ်းၶဝ် ၽပ်းၶဝ်။ ၸၢင်ႈပဵၼ်သင် ၸၢင်ႈပဵၼ်သင်။ ၵႆႉမႃးၶၢႆၽိုၼ်းပၼ်ႁိူၼ်းႁဝ်းဢိတ်းၼိုင်ႈ မေႃးတေၺႃးၵၼ်ဝၼ်းၸဝ်ႉၸဝ်ႉၵႃႈ။ ဢေႃႈ ဢၢႆႈတႄႉ မႃးၶၢႆၽိုၼ်းႁႃ ၵေႃႈၶီႈသထေးပၼ်ပေႉယဝ်ႉမႃး သွင်မိူဝ်ႈ ဝႃႈတူၺ်းၵၼ်လႄႈ ၵႆႉမႃးၶၢႆၽိုၼ်းၵူႈၼႂ် ၵူႈၼႂ်ၵေႃႈမႆႈ ၶၢႆၵူႈဝၼ်းၵူႈဝၼ်း။ ၼၢႆးသထေးဝႃႈဢိတ်းၼိုင်ႈၵေႃႈမႆႈ ၵူၼ်းမႃးၶၢႆၽိုၼ်းႁဝ်းၼႆႉ မႃးဢမ်ႇတူၺ်းဢႃႈဢီႈ။ ဢေႃႈ ၵေႃႉလႂ်ၶႃႈ။ ၵေႃႉလႂ် ၵေႃႉလႂ် ပေႃးၵၢင်ၼႂ်ၵေႃႈမႃး ၵၢင်ၶမ်ႈၵေႃႈမႃး ဝၼ်းသွင်ပွၵ်ႈသွင်ပွၵ်ႈႁိုဝ်။ မႃးၵၢႆပိုၼ်ႉတီႈႁဝ်းၼႆႉ မႂ်းဢမ်ႇတူၺ်းဢႃႈ။ ဢေႃႈ ၶႃႈၶဝ်ယင်းပႆႇႁၼ် တွင်ႈၶိုၼ်းတေတွင်းၵၼ်ပေႃးႁၼ်။ ဢမ်ႇပေႃးတွင်းၶႃႈ ပေႃးဢမ်ႇလႆႈထၢမ် တေလီတေဢမ်ႇတွင်းၶႃႈ။ မိူဝ်ႈႁၼ်ၵၼ်ဝႆႉၼၼ်ႉၵေႃႈ ႁၼ်ၵၼ်ၵၢင်ၶိုၼ်းၼႆၶႃႈလူး။ မၼ်းမီးၼႂ်းထွင်ႇႁေပွၵ်ႈၼိုင်ႈ ၶႃႈႁၼ်တီႈလႂ်ၵေႃႈၶႃႈ ပေႃးဝႃႈဢမ်ႇလပ်းငဝ်းလပ်းပၢႆတဵမ် ၶႃႈဢမ်ႇယုမ်ႇလီၶႃႈယဝ်ႉ။ မၼ်းႁဵတ်းမႃးၼႃႇ ၽုၵ်ႈလုၵ်ႉတဵမ်ၸဝ်ႉလူး မႄႈယႂ်ႇလုၵ်ႈလႃႈ။ မႃးထႅမ်ၼၢင်း ၼႃႈလုင်းသူပႂ်ႉၵၼ်ၼႆတႄႉၶႃႈၼႃႇ။ မၼ်းလႅင်းမႃး မႃးၽုၵ်ႈၶွင်ၼၢင်းလုၵ်ႈမၼ်းၸဝ်ႈတႄႉ မႃးထႅမ်ၼၢင်းသုၵ်ႈၼႃႈသင်သိင်ႇႁေ ပတ်းႁူပတ်းႁိူၼ်းႁေ ဢၢႆႈၵေႃႈမႃးဝၢင်းပိုၼ်း ပလိုၵ်း လူင်း ဢႄႇၵေႃႈလူင်းႁိူၼ်းၵႂႃႇႁႃ ၶွၵ်ႈယိပ်းၶဝ်ႈဝႆႉၼေႃႈ။ ဢၢႆႈႁၼ်လႄႈ ဢၢႆႈတွင်း ၼႂ်းၸႂ်ဢၢႆႈတေဝႃႈ ပီႈၼႃႈမႂ်းလႄႈ ၼႆဝႃႈ တွင်းပီႈၼႃႈမႂ်းလီႁိုဝ် တၢႆလႄႈမႂ်း ဢၢႆႈလႄႈ ပေႃးဢၢႆႈဝၢင်းပိုၼ်း ဢၢႆႈဝၢင်းပိုၼ်းပလိုၵ်း ဢဵင်ႇလိပ်းလူင်းၵႂႃႇၵႂႃႇ ႁႂ်ႈၶဝ်မႆႈ ဢၢႆႈၽႃႈသပ်း ၸဵပ်း ၽႃႈသပ်းၸဵပ်းၶိူဝ်းပိုၼ်းၼႃႇ တႅၵ်ႇ ပီႈၼႃႈမႂ်းလႄႈ တႅၵ်ႇ ပီႈၼႃႈမႂ်းလႄႈ မၼ်းၼဵဝ်ယႂ်ႇၵျႃႉလႃႈ ၼဵဝ်ၼဵဝ် မၼ်းမၼ်းၶႃႈလႆႈပွၵ်ႈၶႃႈ တႅၵ်ႇ ပီႈၼႃႈမႂ်းလႄႈ မႄႈမႂ်း မၼ်းမၼ်းၶႃႈလႆႈပွၵ်ႈႁိုဝ် ၶုၵ်းၸႂ်လႆႈမိူဝ်ႈမႂ်းၼဵဝ် ၶုၵ်းၸႂ်လႆႈမိူဝ်ႈမႂ်းၶဵဝ် ယူႇမႂ်းလဵဝ် ၸႂ်မၼ်းႁႅင်ႈၼႃႇ ၶုၵ်းၸႂ်လႆႈမိူဝ်ႈမႂ်းၼဵဝ် ယူႇမႂ်းလဵဝ် ၶၢတ်ႇၼႃႇ မၼ်းမၼ်းၽၢတ်ႇၽိုၼ်းၼၼ်ႉၼႆႉ တႅၵ်ႇ မႄႈမႂ်းလႃႈ ႁဵတ်း ၼၢင်းၵေႃႈ ယုမ်ႉၵေႃႈႁၢင်ႈမီး ၶႂ်ႈႁႆႈၵေႃႈႁၢင်ႈမီး ၶႂ်ႈၶူဝ်ၵေႃႈႁၢင်ႈမီး ၸူမ်းၵေႃႈမီး ၶီၵေႃႈပႃး ၵၢမ်ႇတြႃးၼႂ်းလေႃးၵႃႉ တုၵ်ႉလႄႈတၢင်းတုၵ်ႉ ၶႃႈလႄႈတၢင်းပျေႃႇ မႃးဝူၼ်ႉတူၺ်းၼႆႉ မိူဝ်ႈယၢမ်းၼၼ်ႉၼႆႉ ယူႇၼိူဝ်ၵူႈၵႅဝ်ႈၵူႈသႅင် ၵူႈငိုၼ်းၵူႈၶမ်းသေ လႆႈၵိၼ်ၼၼ်ႉ လႆႈၵိၼ်ၼႂ်းဝၢၼ်ႇငိုၼ်းဝၢၼ်ႇၶမ်း တမ်းပေႃးလိူင်ပေႃးလႅင် လႆႈၵိၼ်ၼႂ်းဢုပ်ႉသႅင် တမ်း တမ်းငဝ်းပိူဝ်ႈသၢင်ႇဝၢင်း ၵမ်းၼႆႉ တုၵ်ႉၶသမ်ႉမႃးယဝ်ႉ ၵမ်းၼၼ်ႉ တႄႉၼႃႇ ယူႇသိင်ႇယေးၶဝ်ႈ ဢေႃႈ မႂ်းလုၵ်ႈလဵင်ႉတီႈသထေးထဝ်ႈသွင်ၵေႃႉပူႇဢႃႈ ၼႆၸိုင် ၽူၼ်ႉယွၵ်ႇပႅတ်ႈယႃႉႁေ ၸၢင်ႈႁႂ်ႈႁိုဝ် တေဝႃႈမႃးၸဝ်ႈႁႃၵူဝ်ၵေႃႈ ပိူၼ်ႈႁဵတ်းပႆႇၶႂ်ႈႁူႉ ပိူၼ်ႈပႆႇၶႂ်ႈၵၼ်ၼႆ ပိူၼ်ႈႁဵတ်းသမ်ႉမႃးလၢတ်ႈၵိတ်ႉလၢတ်ႈပၢႆႇ ပိူၼ်ႈမႃးသပ်းၶိူဝ်းမူတ်းတႅၵ်ႇ တႅၵ်ႇလႄႈၵေႃႈမႄႈ ယဝ်ႉ ၼၢႆးသထေးဢွၵ်ႇမႃးၸၢၼ်း ၸွင်ႇႁၼ်ႁိုဝ် ၸွင်ႇႁၼ်ႁိုဝ်ၵေႃႈဝႃႈ ဢၼ်ၵဝ်လၢတ်ႈပိူၼ်ႈမိူဝ်ႈဝႃးဢႃႈ ဢေႃႈ ႁၼ်ဢီႈႁၼ်ဢေႃႈ ၵၢင်သိူဝ်ႁဵတ်းၶဝ်ႈၼႆႉ ႁၼ်ဢေႃႈယူဝ်ႉ ႁၼ်ဢေႃႈ တွင်းဢၢပ်ႈၸႂ် ဢေႃႈ ပေႃးဢမ်ႇလႆႈထၢမ်လႆႈတႄႉ ဢမ်ႇႁူႉၶႃႈ။ ၵႂႃႇထၢမ်ၵၼ်တူၺ်းလႄႈ။ ၼႆႉၼႃႇ ၸႂ်ႈတႄႉတႄႉ မၼ်းၶႂ်ႈဢၢႆၵဝ်ၵႂႃႇၼႃႇလူး ၵူၶီႈၶီႈၼူၵ်ႉၵူၼ်ႇၼႆႉ။ မၼ်းၶၢမ်ႇလႆႈလူး မၼ်းတႄႉ မၼ်းၶႂ်ႈပူၼ်ႉတိတ်းပူၼ်ႉမိုဝ်းမၼ်းၼၢဝ်ၼႃႇ။ ဢလွင်းၵေႃႈ ၽၼ်းၼဵပ်ႉတႅမ်ႈ လဵပ်ႈလူင်းၵႂႃႇ ၶႅၵ်ႉ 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 ၼင်ႇၼႆၶဝ် ငွၵ်ႈတူၺ်းမႂ်ႇ ၶိုၼ်ႈၵႂႃႇသေ ၶဝ်ၵေႃႈ မႅၼ်ႈဝႃႈ ႁဵတ်းၸဵမ်တူၺ်းၼၢင်းၵေႃႈ ၶဝ်ၼႆႉ တိုၼ်းၼင်ႇမိူဝ်ႈၵိုတ်းၵႄႇမူႇၼႆႉ ဝႃႈလႃႈၵေႃႈ တူၵ်းၶိုင်ႈ ဢမ်ႇတူၵ်းၶိုင်ႈၼႆ ယေးၼႆႉ ပႆႇပႅတ်ႈ ပႅတ်ႈ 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 ယေးၼႆႉၵေႃႈ တဵမ်လူးၼႆႉ ယေးၼႆႉ ၵိုတ်းၶိုင်ႈဝႆႉၼႆႉ ယေးၼႆႉၵေႃႈ ဢမ်ႇပေႃးၼမ် ယေးၼႆႉ ၼမ်ပိူၼ်ႈႁေ တမ်းဝႃႈ ပီႈႁဝ်းၶႃႈ ယူႇလႂ်ၶႃႈပီႈ။ ယူႇႁိူၼ်းတၢင်းႁွင်ႇပုၼ်ႉၼႃႇ။ ပီႈႁဝ်းၶဝ် ၵူၼ်းၼၼ်ႉ မီးလၢႆၵေႃႉၶႃႈ။ မီးသွင်ၵေႃႉ။ မီးသွင်ၵေႃႉၼႆႉ ပဵၼ်ၽႂ်ၶႃႈ။ ပဵၼ်မေးပီႈႁဝ်းၶဝ်ဢႃႈ၊ ပဵၼ်ပေႃႈပဵၼ်မႄႈၶႃႈ ယူႇလူၺ်ႈၽႂ်ၶႃႈ။ ယူႇလူၺ်ႈၸၢႆးငဝ်းဢႃႈ။ ၸၢႆးၶႃႈၵေႃႈ ၸၢႆးၵေႃႉငဝ်းဢႃႈ။ တင်းႁဝ်းတင်းမၼ်း ယူႇလူၺ်ႈၵၼ်သေသေဢႃႈ။ ယူႇလူၺ်ႈၸၢႆးၵေႃႉငဝ်းၶႃႈၼႆ။ ၸႂ်ႈဢႃႈ။ ဢေႃႈ ၸိုဝ်ႈပီႈႁဝ်းဝႃႈၶႃႈ။ ဢေႃႈ ၸိုဝ်ႈႁဝ်းဢႃႈ၊ ၸိုဝ်ႈႁဝ်းတႄႉ ဢၢႆႈၽႃႉငွၵ်ႈငႅင်ႈဝႃႈ။ ပေႃးသူလိုမ်းမၼ်း မွၵ်ႇထႅင်ႈဢိူဝ်ႈ တွင်းတွင်းဢိူဝ်ႈ။ ဢေႃႈ ၽႃႉငွၵ်ႈငႅင်ႈၶႃႈၼေႃႈ။ ၸိုဝ်ႈၼၢင်းဝႃႈ ဢိူဝ်ႈလႃႈ မႃးယူႇၼႆႉ လုၵ်ႈသထေးလူင်ၼႆႉ မႃးၼွၼ်းသီႇၶဝ်ႈၼႆႉလႃႈ။ လုၵ်ႈၸဝ်ႈလၢၼ်ၶုၼ်ႁၢၼ်ၼႆႉ လုၵ်ႈၸဝ်ႈသထေးၼႆႉ။ ဢေႃႈ ယူႇလႂ်ၵေႃႈ ၶႂ်ႈယဝ်ႉ ၶႂ်ႈယဝ်ႉ ပီႈဢိူၺ်း ၺႃးၵၢၼ်တုၵ်ႉၶ ၶႂ်ႈယဝ်ႉ။ ၶႃႈတႄႉ ၶႃႈလၢတ်ႈသိုဝ်ႈလႃႈ ၶႃႈပဵၼ်ၼၢင်းမွၵ်ႇတႃႉတႅင်းမူၺ်းဢေႃႈ။ ပဵၼ်လုၵ်ႈယိင်းၶုၼ်ႁေႃၶမ်း မိူင်းၽွင်းမဝတ်ႉတီႇဢေႃႈ။ တွင်းတွင်းၶႃႈဢေႃႈပီႈ။ တွင်းၶဝ်ဝႃႈ တွင်းၶဝ်ဝႃႈ ယၢၵ်ႈတူၺ်းၼႃႈတႄႉ ႁၢင်ႈမိူၼ် ႁၢင်ႈမိူၼ်ဝႆႉဢေႃႈ။ မိူၼ်ၵေႃႈဢမ်ႇၸႂ်ႈ မိူၼ်ၵေႃႈဢမ်ႇၸႂ်ႈ။ ဢၼ်မိူၼ်ၼၼ်ႉ မိူၼ်တီႈလႂ်ၶႃႈလႃႇ၊ ဢၼ်မိူၼ် မိူၼ်တီႈလႂ်ၶႃႈလႃႇ။ ဢၼ်မိူၼ်ၼႆႉတႄႉ ႁၢင်ႈမိူၼ်ၼႃႈၵူၼ်းလီၼႆႉ၊ ဢၼ်မိူၼ် ႁၢင်ႈမိူၼ်ၼႃႈၵူၼ်းႁၢႆႉဝႆႉၼႆႉ။ ၼႃႈၵူၼ်းႁၢႆႉၸိူင်ႉႁိုဝ်။ ဢၼ်ၸူၼ်ဢဝ်သိူဝ်ႈၵႂႃႇၼုင်ႈလင်ၼူၼ်ႉ။ မိူၼ်ၼႃႈၸူၼ်ဢဝ်သိူဝ်ႈၼင်ၼူၼ်ႉၼၼ်ႉ ၵႄႈႁဝ်းၼႆၶႃႈ။ ဢၼ်ၼႃႈၵူၼ်းလီတႄႉ ဢမ်ႇမိူၼ်ၵဝ်ၼႃႈ၊ ႁၢင်ႈမိူၼ် ႁၢင်ႈမိူၼ်တႄႉ။ ဢေႃႈ တႄႉတႄႉ ပဵၼ်ပီႈဢႃႈ မီးသိူဝ်ႈၼင်ၼူဢႃႈ။ တႄႉ ၸၢႆးဢိူၺ်း ပီႈဢိူၺ်း မိူဝ်ႈလဵဝ်ၼႆႉ ဢူႈဢၢပ်ႈမႃးပၼ်ၸူးဢႃႈ။ ပီႈဝႃႈႁိုဝ်ၵေႃႈဝႃႈလႃႈ တုၵ်ႉၶၼႃႇ ပီႈဢိူၺ်း။ မႃးယူႇလႆႈၵေႃႈ မႄႈသထေးသုၽႃ ႁႃပေႃႈသထေးတိၵ်းတိၵ်း သမ်ႉပေႃးလႃႇၶမ်ႈလႃႇၼႃႇၶႃႈဢေႃႈ ပီႈဢိူၺ်း။ ၸၢႆးဢိူၺ်း ဢေးၶႃႈ ၸၢႆးဢိူၺ်း ၽြႃးၸဝ်ႈႁဝ်းၶႂ်ႈမိူၵ်ႈလႃႈ။ ပေႃးပီႈႁႆႈၵေႃႈ ၼွင်ႉႁႆႈပဵၼ်ၼႆဢေႃႈ။ ဝိပႃႇၵ ၵုသလ မိူဝ်ႈႁဝ်းၶႂ်ႈလႆႈသိူဝ်ႈၼင်ၼူၼၼ်ႉၼႃႇ ပေႃးႁွင်ႉႁႂ်ႈငူၺ်ႈငူၺ်ႈၵေႃႈ သူဢမ်ႇပၼ်ႁဝ်းလႄႈမူႇ။ ဝိပႃႇၵ ၸၢင်ႈမႃးတွပ်ႇတႅၼ်းၵၼ်ဢေႃႈၼႃႇ ဢေႃႈပီႈ။ သူပျေႃႇၵေႃႈလႆႈ တွင်းသူပျေႃႇဢေႃႈ။ ဢမ်ႇပျေႃႇၶႃႈ။ ပီႈၼိုင်ႈၵေႃႈ ယွၼ်းမိုဝ်းယူႇလူၺ်ႈ သူၸဝ်ႈၶႃႈယဝ်ႉပီႈ။ ယွၼ်းမိုဝ်းၵမ်းလဵဝ်ဢႃႈ။ ၶႂ်ႈမိူဝ်းၵေႃႈမိူဝ်း ၸၢင်ႈပဵၼ်။ ႁဝ်းမိူဝ်းလႃႈ တူၺ်းပႃႇသထေး မႄႈသထေးၶဝ်ၵႂႃႇ ပၼ်ႇၶိုၼ်ႈမႃး။ ၵွႆးဢေႃႈ ဢၼ်ယူႇသေၶဝ် ၶႂ်ႈမိူဝ်းယူႇလူၺ်ႈၶႃႈ ၶဝ်ဝႃႈ ပဵၼ်ႁိုဝ်ၶႃႈလႃႇ ပႃႇသထေး။ ဢဝ်လႄႈ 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 ၵဝ်ၶႅင်ႇၸွမ်းသၢမ်မူးႁိုဝ်။ ဢဝ်လႄႈ ဢဝ်လႄႈ ဢဝ်လႄႈ။ ယဝ်ႉ လႆႈတႅမ်ႇလႄႈ မႃးလႄႈ ပီႈမိူဝ်းၵေႃႈ ၸၢႆးဢိူၺ်း ဢီးလူၸႂ်သူဢိူၺ်း။ သင်ၸိူဝ်ႉဝႃႈ သူဢမ်ႇၸွမ်းၶႂ်ႈႁႃႁဝ်းၵေႃႈ ႁဝ်းပီႈၵေႃႈဢမ်ႇၽႅဝ် ႁဝ်းၵေႃႈဢမ်ႇဢဝ်ၼွင်ႉမိူဝ်းၵေႃႈ။ ဢေႃႈ ပေႃးဢမ်ႇၸွမ်းၶႂ်ႈႁႃၵၼ်ၵေႃႈ ႁဝ်းၶႃႈၵေႃႈလၢမ်း ဢမ်ႇႁၵ်ႉၽႂ်ၶႃႈလူး ႁၵ်ႉပီႈၵေႃႉလဵဝ်ၵွႆးၶႃႈယဝ်ႉ ၵမ်းၼႆႉလႆႈၵၼ်ယဝ်ႉဢႃႈ မိူဝ်းယူႇလူၺ်ႈသူၸဝ်ႈဢႃႈ။ ပတ်ႉဢွၵ်ႇမႃးမႂ်ႇ မႃးယူႇ ၵႃႈသိုဝ်ႈႁိူၼ်းဢွၼ်ႇၵမ်းမႂ်ႇ ၶူဝ်းၶႃသမ်ႉယွၵ်းၼႃႇဝႃႈ ၸၢႆးဢိူၺ်း ၼၢင်းၵေႃႈဝႃႈၵမ်းမႂ်ႇ ယွၼ်းၵုၺ်ပိူၼ်ႈမႃးလႃႈ ႁဝ်းႁဵတ်းၵု ႁဝ်းႁဵတ်းႁူဝ်ႁဵတ်းၵုၺ်ၼႆဝႃႈ။ ဢေႃႈ ၵႂႃႇယွၼ်းပိူၼ်ႈမႃး ဢေႃႈ တွင်းသူတေမေႃတူဝ်ပူႇတူဝ်ၽေးႁိုဝ် တွင်းသူတေမေႃတူဝ်ဝၢၼ်ႈႁိုဝ် ၵူၼ်းႁၢင်ႈလီၸိူင်ႉသူၼႆႉ။ ဢေႃႈ ၽိုၵ်းဢဝ်ဢေႃႈ ၽိုၵ်းဢဝ်ဢေႃႈ ႁဵတ်းၶီႈမႅင်ႇႁဝ်းလႃႈ ႁဵတ်းလႅၼ်းမႅင်ႇႁဝ်းလႃႈ ပီႈဢိူၺ်း။ ႁဝ်းႁဵတ်းၶီႈဢွၼ်ႇလႅၼ်းဢွၼ်ႇ ႁဵတ်းလဵၵ်ႉလဵၵ်ႉၼေႃႈ ႁဵတ်းလဵၵ်ႉၵေႃႈလီၶႃႈယဝ်ႉ။ ပတ်ႉၶီႈဢွၼ်ႇ ပတ်ႉလႅၼ်းဢွၼ်ႇ ပတ်ႉၶီႈ လၵ်းၶတ်းၶီႈပၼ်ႉဢွၼ်ႇဢိတ်း ၵႃႈဢွၼ်ႇ ၵူင်းဢွၼ်ႇ ဢိတ်းလဵၵ်ႉၼႃႇ ႁဵတ်းပၼ်မေးၼေႃႈမႃး။ ၼႃႇ ၵႃႈတေမႃးၵမ်းၼႆႉ ႁဝ်းလႆႈယွၼ်းၵုၺ်ပိူၼ်ႈမႃးၼႃႇသူၼႃႇ။ ဢေႃႈ ၵႂႃႇယွၼ်းမႃးၶႃႈလႃႈပီႈဢိူၺ်း။ ၶူဝ်းပီႈၼွင်ႉယွၵ်းၼႆႉ ဢၼ်ပေႃးမီးၼႆ တႅမ်ႈပဵၼ်ၶႃႈ။ ၶူဝ်းၽူဝ်လႄႈမေးယွၵ်းၼႃႇၶႃႈယဝ်ႉ။ လူဝ်ႇလႆႈယွၼ်းၵုၺ်ပိူၼ်ႈမႃးႁဵတ်းငိူဝ်ႈၶႃႈယဝ်ႉ။ ပတ်ႉၼေႃႈ ၵႂႃႇႁႃယွၼ်းၵႃႈလႂ်ၵေႃႈ လူင်ဝၼ်းၵေႃႈ ပိူၼ်ႈပၼ် ပိူၼ်ႈပၼ်ႁူၺ်လၢႆလၢႆ ႁဵတ်းႁႂ်ႈဢဝ်လႄႈ ၵႂႃႇၵႃႈလႂ်ၵေႃႈ ႁိူဝ်းပၼ်ၸိူဝ်ႉမိူဝ်း ၵႃႈလႂ်ၵေႃႈ ပၼ်ၸိူဝ်ႉမိူဝ်းလႄႈ မႃးထူင်ၶဝ်တီႈပိူၼ်ႈ။ တႃႇပီႈၼႆႉ ၼႆၼိုင်ႈဢႃႈၼႃႇ တႃႇပီႈၼႆႉ ၼႆၼိုင်ႈဢႃႈသူဢိူၺ်း။ ပီႈလႄႈ ၼႆၼိုင်ႈၶႃႈလႃႈ ပီႈဢိူၺ်း။ ၶႃႈဢမ်ႇလႆႈမႃးယုင်ႈမၼ်းၼၢင်း ပီႈဢမ်ႇလႆႈမႃးလူင်မၼ်း ပီႈပိူၼ်ႈသူင်ႇမႃးပဵၼ်ၸိူဝ်ႉလၢႆလၢႆ ၶိုၼ်းႁဵတ်းႁႂ်ႈဢဝ်ဝႃႈ မႃးၶႃႈလူး ၶႃႈလႅမ်ဢဝ်ၸွမ်းႁူၺ်ၼၼ်ႉယူႇၶႃႈယဝ်ႉ။ မႃးထွၵ်ႇၼူတႅပ်းဢွၼ်ႇၵေႃႈမႃးႁႄႉ ၼၢင်းၵေႃႈမႃးလႅမ်ဢဝ်ၵိမ်းႁဝ်းဢွၼ်ႇမႃး ဢဝ်ၸွမ်းႁူၺ်ပိူၼ်ႈတဵမ်တဵမ်မႃး လႆႈၸပ်းၶႂၢႆးဝႃႈ ယဝ်ႉ လႆႈၸပ်းၶႂၢႆးၵမ်းၼႆႉ သမ်ႉမႆႈ တမ်ႇၶွင်ယဝ်ႉၼၼ်ႉ ဝူၼ်ႉၶွင်ယဝ်ႉၼၼ်ႉ ၽိူဝ်ႇမႃးထတ်းၵမ်းၼႆႉ မႂ်ႇၵႄႈၶမ်းယၢႆးၵႂႃႇ ႁႂ်ႈသီႇမူႇၵိုၼ်းၵျၢပ်ႈမႃး ၵျၢပ်ႈၼႆႉ သမ်ႉမႃးႁၢင်ႈႁဵတ်းဢုပ်ႉ မီး 12 ဝႃးဝႃႈ ဢုပ်ႉလဵဝ်ဝႆႉ 12 ဝႃး မႃးတေႃႇၵမ်းၼႆႉ ပေႃးမႃးတေႃႇသဵင်ဝႅၼ်ႉဢွၼ်ႇ သဵင်ၵုင်းဢွၼ်ႇ ၶွင်ပဵၼ်ဝႅၼ်ႉဢွၼ်ႇ ပဵၼ်သင်ဢွၼ်ႇ လူၼ်ႉၼေႃႈ မၼ်းပဵၼ်ၵီႈဢွၼ်ႇၵူၺ်းၼႃႇ။ သဵင်ၵီႈၵေႃႈ ဢမ်ႇလင်ဢိတ်းၼေႃႈ။ ပႃသုင်ပႃတႅပ်း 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 ပႃတႅပ်း ပႃတႅပ်း ပႃသုင်ပႃတႅပ်း ပႃတႅပ်း ပႃတႅပ်း ပႃသုင်ပႃတႅပ်း ဝႃႈၼႆႁႃႉ။ ပတ်ႉ ပွင်တေႃႇဝႃႈၼႆလႄႈ ထၢမ်မၼ်းယဝ်ႉမူတ်းဢႃႈ။ ႁဵတ်းဝူင်ႈဝႆႉတင်းမူတ်း။ မီးဢုပ်ႇလႄႈ ၼမ်ႉၼၵ်းမီးၵျၢပ်ႈမၼ်းၼႃႇ။ တၢင်းၵႂၢင်ႈသမ်ႉမီးယူႇ ပၵ်းၼၼ်ႉမီးယူႇ 2 သွၵ်ႇၶိုပ်ႈ၊ သမ်ႉၵႂၢင်ႈဢဝ် သမ်ႉယၢဝ်း 12 ဝႃး။ သမ်ႉၼႆႉ လႆႈဝၼ်းဢုပ်ႇမၼ်းၼႃႇ ၶႅမ်ႉၶႅမ်ႉၼႃႇ။ ၽီဢွၼ်ႇယွင်ႈ ယွင်ႈၵႅၼ်ႇၼႃႇ။ ၶႅၼ်းၼွႆႉလီၼႃႇလူး။ ၶွင်ၵျၢပ်ႈၼႆႉ ၶွင်တမ်ႇပဵၼ်ၼၼ်ႉ ဝူၼ်ႉပဵၼ်ၼၼ်ႉလူး။ သမ်ႉမီး 12 ဝၼ်း ၼမ်ႉၼၵ်းမီးၵျၢပ်ႈဝႆႉၼႃႇ။ ပေႃးၼၼ်ယဝ်ႉ ၵမ်းၼႆႉ ၸွင်ႇလၢတ်ႈပၼ်ၽူဝ်မၼ်းဝႃႈ ဝႃႈၵႃႈၶုၼ်လီမၢင်သႃႇ ပၢၼ်ဢွၼ်ဢဝ်တင်းၼၢင်း ၶၢင်ႈၵၼ်ၸူးၼွၼ်းဝၼ်း ၼႂ်းသုမ်ႉတွင်ႉထၢၼ်ၵၢင်ႇၸႃႇ။ ပေႃးတေၼိုင်ႈၵေႃႈ ၼိုင်ႈဢဝ်ပီၼႆႉ ယွၵ်းပီၼႃႈ ဢမ်ႇၶႃႈလႃႇ သင်ၵႃႈၶုၼ်တီႈၸွမ်ၸႂ်ဝႃႈ ၵွႆးၵႃႈ တၢဝ်ႉၵႃႈလႅၵ်ႈၵႃႈၶူဝ်း ပိူၼ်ႈတႄႉၼႃႇဝႃႈ မၢၼ်ႇယႃႇယူႇလႆႈမႃးၼႃႇႁၢမ်းယဝ်ႉ။ လႅၵ်ႈပၢၼ်ၼဝ်ႈ ၶဝ်ႈသၢၼ်ၵိူဝ်သၢႆး ဢဝ်တင်းပိင်ႇၺႃႇၸွမ်းၸၢႆးလႃးလႃး ယႃႇၵိုတ်းၶမ်ၼႄႇ ၵႃႈလႅၵ်ႈၶူဝ်းပိူၼ်ႈၼႆၵေႃႈ လီယဝ်ႉ ၶုၼ်ၸဝ်ႈၼေႃႈ။ ပီႈဢိူၺ်းၼေႃႈ ဢဝ်ၵႂႃႇလႅၵ်ႈၶူဝ်းပိူၼ်ႈၼႃႇသူၼႃႇ ဢဝ်ၵႂႃႇလႅၵ်ႈၼႃႇ ဢဝ်ၵႂႃႇလႅၵ်ႈပၼ်ၼႃႇ ၶဝ်ႈသၢၼ်ၼႃႇသူၼႃႇ ၵွပ်ႈပိူဝ်ႈဢဝ်ၽၢၼ်သူ ၵႂႃႇၵမ်းၼႆႉ ၽူႈၵေႃႈၶဝ်ႈၼႂ်းၵၢတ်ႇၶိတ်ႉၸူႇလူင်ၵႂႃႇ ဢဝ်ၼႂ်းမိူင်းယူႇတြႃႇပေႇၵျိင်းၼႆႉ ဢဝ်ၵႂႃႇလႅၵ်ႈၽႂ်ၵေႃႈဝႃႈ ဢမ်ႇပေႉၵႃႈမၼ်းဝႃႈ ဢဝ်ၵႂႃႇလႅၵ်ႈၽႂ်ၵေႃႈဝႃႈ ဢမ်ႇပေႉၵႃႈမၼ်းဝႃႈ ဢဝ်ၵႂႃႇလႅၵ်ႈၵႃႈလႂ်ၵေႃႈ ဢမ်ႇပေႉၵႃႈမၼ်း ယုၵ်ႉတၢင်ႇႁူၺ်ႈပၼ်ၶိုၼ်း ပၼ်ၶိုၼ်းၼႆႉ မိူဝ်ႈလႆႈၵႂႃႇတႃႇထၢမ်လႅၵ်ႈၼႆႉ ပိူၼ်ႈဢမ်ႇဝႃႈသင်ၼႃႇ။ ဢေႃႈ ၶႃႈၶဝ်မီးဝၼ်းဢွၼ်ႇဢုပ်ႇၶႃႈ ယွၼ်းလႅၵ်ႈၶူဝ်းသူၸဝ်ႈလႆႈၶႃႈ။ ၶွင်ဢိင်ဝၼ်းဢုပ်ႇဝႆႉမႃးလႅၵ်ႈဢၼ်ၼႆႉ မီးမႃးၵွၼ်ႇၸဝ်ႈ မိူဝ်ႈထၢင်ႇၵႃႈဝၼ်း မိူဝ်ႈၵႄႈၵႃႈၶူဝ်းဝႃႈ ဢီႈထိုဝ်ဝႆႉမႃးလွင်ႈတူၺ်းၼႃႇ။ ၵေႃႈၼႆၶႃႈၼႆႉ ပေႃးမၼ်းၼႄဝႆႉၼႆၵေႃႈ မီးၸႅၵ်ႇဝႆႉ ႁဝ်း သမ်ႉယႃႇမႃး မႃးလီတူၺ်း ႁဝ်း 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 ဢလူဝ်း ပႄႉၵႃႈမီးၼႆႉ ပႄႉၵႃႈမီးၼႆႉ ၶိုၼ်းတူၺ်း ႁဵဝ်ႈပၼ်မၼ်းႁေ ဢလူဝ်း ဢူဝ်း ၽိတ်းၽိတ်း ၸႂ်ယဵဝ်ႈလႄႈ တမ်ႇတၼ်းမိူဝ်ႈလႂ်ဢႃႈ။ ႁဝ်းၼႆႉ ၼိုင်ႈဢုပ်ႇၼမ်ႉၼမ် မီးႁဝ်းၶၼ်ၼူင်ၼႆႉ ဝၢင်းတၢင်းလႂ် ဝၢင်းမီးၸိတ်းသၢမ်ၶၼ်ၼူင်ၼႆႉ မၼ်းမီးၵျၢပ်ႈဝႆႉ သမ်ႉမီး 12 ဝႃးၼႆႉ ဢလူဝ်း မႃးလႅၵ်ႈလႆႈ မႃးလႅၵ်ႈလႆႈ ၵႃႈႁဝ်းတႄႉ ၵႃႈႁဝ်းတႄႉ ဢဝ်မိူဝ်းလႅၵ်ႈ မိူဝ်းလႅၵ်ႈလႃႈ ပိုတ်ႇ ၼႂ်းၵၢတ်ႇၸီးမူတ်း ၵေႃႈမႃးၵႂႃႇဝၼ်းၵေႃႈ တဵင်ဝႆႉဢွင်ႇ ဢဝ်မိူဝ်းလႅၵ်ႈၶုၼ်ႁေႃၶမ်းယဝ်ႉ ပိူၼ်ႈၼႆႉတႄႉ ယူႇၶုၼ်ႁေႃၶမ်းၶႂ်ႈၼိုင်ႈ ပၼ်ႇၶိုၼ်ႈမိူဝ်းၵႆႈႁွႆဢွင်ႇ မႂ်းမႃးယဝ်ႉဢေႈ မႂ်းၵူၼ်းမိူင်းလႂ်။ ဢေႃႈ ၶႃႈၸဝ်ႈၶဝ်ယူႇမိူင်း တေႃႇပဵၼ်ၸဝ်ႈၼႆႉၵေႃႈၶႃႈဢေႃႈ။ ၸႃႇတိလႂ် ၸႂ်ႈၵူၼ်းမိူင်းႁဝ်းယဝ်ႉ။ ၸႃႇတိမိူင်းၽွင်းမႃးဝၢတ်ႈတီႈၶႃႈ ၶိုဝ်းၽူဝ်မေးမႃးယူႇမိူင်းၼႆႉၶႃႈဢေႃႈ ယွၼ်းၵိၼ် ၶေႃၵိၼ်ယွၼ်းၵိၼ်ၶႃႈ။ ၵူၺ်းၵႃႈမေးၶႃႈၼႆႉ သမ်ႉမေႃတူၵ်းတေႃးၵူၺ်းၼႆၶႃႈမႃး ဢဝ်ဝၼ်းမႃးၶၢႆပၼ်တေႃႇပဵၼ်ၸဝ်ႈၶႃႈဢေႃႈ ဝႃႈႁိုဝ်ၶႃႈ။ ၸဝ်ႈတႄႉၸဝ်ႈ မႂ်းၶွင်ႁိင်ႇဝၢၼ်ႈၵေႃႈ ဢမ်ႇလႆႈၶႂ်ႈၼိုင်ႈဝႆႉဢေႃႈ။ ၵဝ်ၼႆႉ ၼိုင်ႈၽဵတ်ႉ ၸမ်ၼမ်ႉပႅတ်ႇလၢႆၵွႆးၵွႆးဢေႃႈ။ ဝၼ်းမႃးပဵၼ်ႁိုဝ်ဝႆႉ မႃးထၢမ်ၶၢႆၵဝ်ၼႆႉ မႃးထၢမ်ၵႄႈၵဝ်မႃးဝႆႉဢလႃး ၵဝ်တူၺ်းလူး။ ဢေႃႈ ၼႆၶႃႈၼႆႉ ဢွၵ်ႇမႃး မီးၸၢၵ်ႈမူတ်း။ ႁိူဝ်ႉ ယႃႇၸီႇလမ်ၼၼ်ႉၼႆႉ ႁႂ်ႈၸၢႆးၽိတ်းၸႂ်ယဵၼ်ၵွၼ်ႇၼႆမႃး။ ၼၢႆးၵမ်းႁေႇသီႇ ၼေႃႈ တၢင်ႇၼေႃႈ ဢွၵ်ႇမႃးလႆႈလူးသူ။ ႁၢင်ႈပဵၼ်ပိၵ်ႈ ႁၢင်ႈပဵၼ်ဝၼ်း ႁၢင်ႈပဵၼ်ၽေး ႁၢင်ႈပဵၼ်လၢႆး သင်ၵမ်ႁူၼႆႉ ႁဵတ်းလဵၵ်ႉၵျႃႉ မႃးလီတူၺ်းလူး။ မႃးလီတႃႇလီၵႃႇလီၵႃႇ ႁဝ်း ႁဝ်း ၸႃႉမႂ်း ႁဝ်းႁူး ႁဝ်း ႁဝ်း ဢလူဝ်းဝႆႉ ၼမ်ၼမ်မီးၵႃႈၼႆႉ ယူႇလူး တူဝ်မႃးယူႇၼႂ်းမီးၵျႃႉမႂ်းယဝ်ႉ။ ဢလူဝ်း ၵွၼ်ႇႁဵတ်းၼႆႉ ငၢႆႈငၢႆႈ ၵွၼ်ႇႁဵတ်းၼႆႉ ငၢႆႈငၢႆႈ ၼၢင်းၽီဢႃႈၼႆႉ ၼၢင်းၽီဢႃႈၼႆႉလႄႈ သူတေႃႇမျႃႉ သူတေႃႇၵွင်းဢႃႈၼႆႉ ၶိုၼ်းၶိုၼ်းမီးၼႃႇ။ ဢေႃႈ မီးၸဝ်ႈႁွင်ႇဝဵင်းၶႃႈ။ လီယဝ်ႉ ဢၢႆႈဢိူၺ်း။ ၵူၺ်းၵႃႈ ၵႃႈမၼ်းတႄႉ ၵဝ်တေပၼ်မိူဝ်းလႂ် ၶဝ်ႈသၢၼ်ၶၵ်ႉ ငိုၼ်းမၢၵ်ႇ ႁိုဝ် လိူဝ်ၼႆႉ 7 ဝၼ်း မေးမၼ်းၼႆႉ ဢမ်ႇၸႂ်ႈလႃႈ ပဵၼ်မေးၵဝ်ၼႃႇ ဢၢႆႈဢိူၺ်း။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မေးမၼ်းၼႆႉ ၼၢင်းသူတေႃႇမျၢတ်ႈ ၼၢင်းသူတေႃႇၵွင်းဢႃႈမႃး မိုဝ်းလီဢိူဝ်ႈၼႆႉ တႃလီမိုဝ်းလီ လုၵ်ႉမိူင်းၽီမႃးတႄႇပဵၼ်ၵူၼ်း။ မႂ်းသမ်ႉဢဝ်ၵႂႃႇႁဵတ်းမေးမႂ်း ဢၢႆႈတုၵ်ႉၵတႃႇၼႆႉ ဢမ်ႇဢၢပ်ႇဝႆႉ။ မၼ်းထုၵ်ႇပဵၼ်မေးၽူႈပဵၼ်ၸဝ်ႈ။ ႁိူဝ်ႉ ဢဝ်မိူဝ်းၶဝ်ႈသၢၼ်ၶၵ်ႉငိုၼ်းမႃးၼႃႈ။ 7 ဝၼ်းႁႂ်ႈမိူဝ်းဢဝ်မူႇ။ ပေႃးဢဝ်လီ တေဢဝ်မႄႈႁၢင်ႈ၊ ပေႃးဢဝ်ယၢပ်ႇ တေဢဝ်မႄႈမၢႆႈ။ မၼ်းၵေႃႈဢမ်ႇၸႂ်ႈ ၵမ်းၼႆႉ သမ်ႉပေႃးႁႂ်ႈလူဝ်ႇမိူဝ်း ဝူင်ႈၶဝ်ႈတၢင်းဝူင်ႈဢွၵ်ႇ တၢင်းဝူင်ႈၶဝ်ႈတၢင်းဝူင်ႈဢွၵ်ႇ တၢင်းဝူင်ႈမၼ်းၵေႃႈ လႆႈမိူဝ်းၶဝ်ႈသၢၼ်ၶၵ်ႉငိုၼ်းမၢတ်ႈၼေႃႈ။ ပေႃးလူဝ်ႇမိူဝ်းၽႅဝ်ၵၢင်တၢင်းၼေႃႈ ဢဝ်ယိုၼ်ႈပၼ်မေးမၼ်းဝႃႈ ႁိူဝ်ႉ သူ လႆႈၶဝ်ႈသၢၼ်ၶၵ်ႉငိုၼ်းမၢတ်ႈ လႆႈၼႆႉၵွႆးၶႃႈပီႈ လႆႈၼၼ်ႉၵွႆး ၼမ်ႉတၢင်ယွတ်ႇတူၵ်း ယွတ်ႇတူၵ်းတီႈပိူၼ်ႈ ႁႂ်ႈဢၢင်ႈၶႃႈလႃႇပီႈဢိူၺ်း ပီႈ လႆႈၵႄႇၵေႃႈဢမ်ႇလႆႈ လူဝ်ႇၸႂ်လမ် ဢမ်ႇလႆႈၼမ်ၵေႃႈ ပီႈဢဝ်ၶဝ်ဢမ်ႇလူဝ်ႇႁႆႈ လႆႈမႃးၵႃႈၵေႃႈ ပဵၼ်ၶွင်ၽူဝ်ၶွင်မေးၶႃႈၼင်ႇ ပီႈဢမ်ႇလူဝ်ႇၸႂ်လူၺ်ႈသင်ၶႃႈပီႈဢိူၺ်း လႆႈမႃးၵႄႇဝႃႈႁႆႈ ဝႃႈလႆႈမႃးၵႄႇလႄႈႁႆႈဝႃႈ ႁဝ်းၶႂ်ႈလႆႈၼမ် ပေႃးပိူၼ်ႈပၼ်ႁဝ်းၼမ်ၸႂ်ၶႃႈလႃႇ ပီႈဢဝ်ၶဝ်ၵေႃႈ ယႃႇပေႁႆႈလႃႈ ယႃႇပေႁႆႈလႃႈ ပီႈဢိူၺ်း။ ဢၼ်လႆႈၵႄႇလႆႈၼမ်တႄႉ ႁဝ်းမႃးယွၼ်းယူႇၶႃႈ။ ၸႂ်လဵၵ်ႉဝႃႈ ၸႂ်လဵၵ်ႉၼၢင်းဢိူၺ်း ၸႂ်လဵၵ်ႉၼႃႇ သူၶႃႈယူႇ။ ၸႂ်လဵၵ်ႉၸိူင်ႉႁိုဝ်ၼႆ ပၼ်ၸၵမ်းတႃႉ ပီႈဢိူၺ်း ၸိုင်ၼမ်ႉတႃယၢမ်းပေႃးယွတ်ႇ ဢၼ်ၼင်ႇပီႈၸႂ်လဵၵ်ႉ မီးၵႃႈတႃပွတ်ႇ ၶုၼ်ပီႈၸွမ်မႃးၸၢႆး လၢတ်ႈၼႄၶူဝ်ပၼ်ႁႆႈ ပီႈၸႂ်လဵၵ်ႉ ဢၼ်ဝႃႈၼႆႉ ပီႈဢမ်ႇၶႂ်ႈလႆႈၼွင်ႉၼႃႇ ဝႃႈပၼ်ၶွတ်ႇပႅင်းၵၼ်ႁိုဝ်ၼေႃႈ။ မႃးၼၼ်ႉၵေႃႈ မိူဝ်ႈၼၢင်းၶဝ်ၼႂ်းႁေႃ ပဵၼ်ၵေႃပဵၼ်ဝဵင်း ၵႅၼ်ႇသုတ်းသၼ်ႇလႆႈ ၶႂ်ႈလႆႈၸဝ်ႈႁဝ်းၶႃႈ လႆႈပီႈၶႂ်ႈပႅတ်ႈ လႆႈဝႃႈၸႂ်လဵၵ်ႉႁိုဝ်ၸမ်ႉ။ ပၼ်ၸႂ်ၼၢင်းဢိူၺ်း ၵူၺ်းယႃႇလၢတ်ႈၼႆၵမ်းၼႆႉၼႃႇ။ လိူဝ်ၼႆႉ 7 ဝၼ်း ၸွင်ႇၶမ်းလိူင်မႃး ပူၼ်ႉမၢၵ်ႇပၵ်းႁၵ်ႉၵၼ်ၵေႃႈ ဢမ်ႇဢဝ်လႆႈၼၢင်းဢိူၺ်း။ ဢီႈလႅင်ႉဢဝ်လႆႈၶႃႈလႃႇ ပီႈဢိူၺ်း။ ၶုၼ်ႁေႃၶမ်း တေမႃးဢဝ်သူမိူဝ်းယူႇၵႃႈႁၢင်ႈၵႃႈႁေႃ တေမိူဝ်းဢဝ်ဢၼ်ၼၢင်းဢႅၵ်ႉမႆႈသီႇမီႇၽျႃးလူင်။ ဢူဝ်း ဢၼ်ႁဝ်းၼႆႉၵွႆးဢိူဝ်ႈ ပီႈဝႃႈ ပဵၼ်သူပ်းၵူဝ်ငႃႉငိူဝ်ႉ ငႃႉငိူဝ်ႉ ၵႆႉႁိူၼ်းၼႆႉတႄႉ တၢႆမူႇ တေတၢႆမူႇ တၢႆယွၼ်ႉသူၼၢင်း။ မိူဝ်ႈၼၼ်ႉဝႃႈ ၶႂ်ႈလႆႈၵၼ် ၽိူဝ်ႇလႆႈၵၼ်မႃး သမ်ႉပဵၼ်ၸိူင်ႉၼႆ သူတႄႉ မႃးယူႇၸွင်ႈႁူဝ်ၸွင်ႈထီးဝႆႉ မဵဝ်းၸဝ်ႈမဵဝ်းၶုၼ် မဵဝ်းမဵဝ်းမူႇလႄႈ သၢမ်မဵဝ်းမဵဝ်းၵၢမ်ႇၼႆႉ မၼ်းတူၵ်းတႅမ်ႇႁူဝ်တိုၼ်းဝႃႈလႄႈ ၶဝ်ၼႆႉၵေႃႈ မဵဝ်းပေႃႈမႄႈမဵဝ်း ၶႂ်ႈၵိၼ်ၶႄႇၵိၼ်ၽိုၼ်း သပ်းၸိင်ႇသပ်းသၢင်လႆႈမဵဝ်းၵေႃႈ ပိူၼ်ႈၼမ်တဵဝ်းမိူဝ်းၵေႃႈ တီႈထႆးၼႆႉ ပီႈဢိူၺ်း ပီႈၼႆႉ ၸိုင်ပိူၼ်ႈပႆႇဢဝ်မိူဝ်း ပီႈဢဝ်ႁူဝ်ၸိုင်ထၢၼ်ႈတူၵ်းႁိူဝ်းလႄႈ ပၢႆႈယူႇ ပိူၼ်ႈပႆႇမႃးႁွတ်ႈႁိူၼ်းႁဝ်း ပီႈပေႃးမႆႈပေႃးပူႇၸွမ်းၼၢင်း ယႃႇပေၶီတႃႉ ယႃႇပေၶီတႃႉ ၸဝ်ႈပီႈမျၢတ်ႈတႃႇပေႃးသူင်ႇၸိူဝ်း ၶၢဝ်ၵူၼ်းၼၢင်းၵေႃႈၵူၼ်းလဵဝ် ႁူမ်ႈဝႃႈပိူၼ်ႈဢဝ်မိူဝ်းၵေႃႈ မၢင်ႇသႃႇယႃႇယိင်းၶီၶႃႈလႄႈၸဝ်ႈ။ သူတႄႉႁိုဝ်ၶီၼႃႇ ႁဝ်းတႄႉၶီၽႅဝ်။ သူတႄႉမိူဝ်းၵိၼ်ၶဝ်ႈၼႂ်းၵွင်ငိုၼ်းၵွင်ၶမ်းလူး ႁဝ်းတႄႉၼမ်ႉတႃယမ်တူၵ်းယွတ်ႇ ၼၼ်ႉတႄႉ။ ဢူဝ်း ႁႂ်ႈၵေႃႉတၼ်းတႃမွတ်ႇၵေႃႈ ပမ်ႇပၼ်ႁဝ်းၶိုၼ်းၸိူင်ႉၼႆ။ ဢလူဝ်း ၶဝ်ႈသၢၼ်ဢွၼ်ႇၶပ်ႉ ငိုၼ်းဢွၼ်ႇမၢၼ်ႇၵူၺ်း ပိူၼ်ႈတေမႃးဢဝ်မိူဝ်းမေးၵဝ်ၼႆႉ။ ၼွၼ်းတင်းဝၼ်း တင်းဝၼ်းဢဝ်မႆႈ ဝၢင်းၶုၵ်းၸႂ်လႆႈၼႃႇ ၵွၼ်ႇလုၵ်ႉမႃး ၼၢင်းဢိူၺ်း။ ဢေႃႈ ယင်းၶႃႈပီႈ။ ဝႃႈသူမိူဝ်းယူႇၼႂ်းႁၢင်ႈၼႂ်းႁေႃ တၢင်ႇၶဝ်ႈသွမ်းတေႃႇၵွၼ်ႈ ယႃႇဢိတ်းၼၢင်းဢိူၺ်း။ ႁိုင်ၵွၼ်ႈ ယႃႇဢိတ်းၼိုင်ႈ။ ပေႃးဝႃႈပီႈသူမိူဝ်းယွၼ်းၼႆၵေႃႈ ယႃႇပေတႆႈၾႆး ယႃႇပေတႆႈတိၼ်ႁွမ်သင်ၼိူဝ်ၵွၼ်ႈၼႃႇၼၢင်းၼႃႇ။ ယႃႇပေဢဝ်ၼမ်ႉၼူမ် ၼမ်ႉတူမ်ႈ ၼမ်ႉထေႃး ပၢတ်ႇသၢတ်ႇ ၶီႈတေႃးၵၼ် ႁဝ်းလူဝ်ႇၵိၼ်ၵပ်းၶဝ်ႈၵပ်းၽၵ်းၼႃႇၼၢင်းဢိူၺ်း။ ႁဝ်းလူဝ်ႇၵိၼ်ၵပ်းၽိတ်ႉၵပ်းၵိူဝ် ၵူင်ၸဵမ်းမၼ်းမိူၼ်ၵၼ်ၼႃႇ။ တၢင်ႇၶဝ်ႈလၢႆလၢႆၵွႆး ပီႈပေႃးပီႈမိူဝ်းယွၼ်းၵိၼ်ဢဝ်ပၼ်ဢိတ်းၼႃႇ။ ၸၢႆးဢိူၺ်း ပီႈဝႃႈ ဢမ်ႇပျေႃႇၵေႃႈၸၢႆး ၵေႃႈလႆႈပျေႃႇ ယွၼ်းၵိၼ်ၶဝ်ႈၸွမ်းတေႃႇသူၵွႆးၼႃႇ ၶႂ်ႈႁူႉ။ တႄႉၼႆႉမၼ်းလီ။ ယႃႇပေၶီၸႂ် ပီႈၶုၼ်ဢိူၺ်း ယႃႇၶီၸႂ်။ ပေႃးၼၢင်းႁဵတ်းႁေႃၶမ်းၵေႃႈ ပီႈပဵၼ်ၶုၼ်ႁေႃၶမ်းၵႃႈ။ ပဵၼ်ၼႃႇ ႁေႃၶမ်းႁေႃႁင်းႁဝ်းၵၼ်ၼႆၵေႃႈယူႇ။ 7 ဝၼ်းယဝ်ႉ 7 ဝၼ်းယဝ်ႉ ၵမ်းၼႆႉၶွင် ၵႂႃႇ မိူဝ်ႈမႃး ပႃႇပူႇမူႇထၢမ်းဢဝ် ဢမၢတ်ႈၶွင်ၶဝ်ဢိူၺ်း။ မိူဝ်ႈမႄႈတုၵ်ႉၵတႃႇမႃးၼႃႇ ပွင်ဢဝ်ယၢပ်ႇဢဝ်မႄႈမႆႈ ပွင်ဢဝ်ငၢႆႈဢဝ်မႄႈႁၢင်ႈၼႃႇ။ ပွင်ၶိင်ႇသူၼႆႉၵေႃႈ ႁႅမ်မႄႈမႃးလႄႈ ပွင်ၶိင်ႇသူၼႆႉၵေႃႈ မႃးလီလီယဝ်ႉၵႂႃႇ။ မႃးတႄႉ ၵမ်းၼႆႉ သဵင်ၵွင်ပုင်တွင်ၶဝ်မေႃး မႃးယဝ်ႉ တွင်ႇ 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 ပေႃးလွင်ႈပဵၼ်တွင်ႇ တူႇ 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 ႁႃႉ ပေႃးလွင်ႈပွင်ႇ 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 ပေႃးလွင်ႈပၢတ်ႇၼင်ႇသွင်ႇ ပေႃးလွင်ႈပၢတ်ႇၼင်ႇသွင်ႇ ၸႃႉၼႃႇ သဵင်ၵွင်ပူႇတူဝ်ႉၶဝ်ၵေႃႈ မႃးယဝ်ႉ ၵေႃႈတဵင်ႇၽိုၼ်း ၵေႃႈတဵင်ႇသင် ၵေႃႈတဵင်ႇၽိုၼ်း ၵေႃႈတဵင်ႇၽိုၼ်း ဢွၵ်ႇမႃးယဝ်ႉ မႃးႁေး လႆႈမႃး လႆႈမႃး ၵူၼ်းၼမ်လၢႆဢေႃႈ ပႃးလၢပ်ႈပႃးလႅဝ်ႉ ၸႂ်ႈယဝ်ႉမႆႈ ဢလွင်းၵေႃႈၼင်ႈ ပဵၼ်ၸႂ်ၼမ်ၼွၼ်း မႆႈၼွၼ်းတဵင်ႈ ၼွၼ်းၵူမ်ႁူဝ်ၸီႉပိူၼ်ႈ ႁႆႈ ဝႃႈသီႇယိၼ်းသဵင်ပူႇတွင်ႇ မေႃမႃးယဝ်ႉ ပႅင်ႇ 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 ပေႃးမီးဢဝ်ထႅင်ႈ ပလွင်ႈပွင်ႇ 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 ပလွင်ႈပဵၼ်တွင်ႉ ပိူၼ်ႈမႃးဝႅင်ႈႁိူၼ်းႁိုဝ်ငႃးဝႆႉ ဢဝ်မႄႈႁၢင်ႈ ဢဝ်မႄႈမႆႈဢိူၺ်း ဢဝ်မႄႈႁၢင်ႈ ဢဝ်မႄႈမႆႈဢိူၺ်း တေဝႃႈႁိုဝ် ပိူၼ်ႈႁဵတ်းၼႆဢဝ်မႆႈ မၼ်းၵေႃႈၶုၼ်လုၵ်ႉမႃးသေပိူၼ်ႈ ၼၢင်းဢိူၺ်း။ ဢေႃႈ ဢီႈသင်ၶႃႈပီႈ။ ဢဝ်မေႃႈယႃႈၶဝ်ႈတႅၵ်ႇသူမႃးလႄႈ ဢဝ်ႁေႃး ဢဝ်တေႁေႃးပၼ်သူလီလီ။ ဢူၺ်း ႁဝ်းတၢႆယွၼ်ႉ ႁဝ်းၵူဝ်တၢႆယွၼ်ႉသူၼႃႇၼၢင်းဢိူၺ်း ၵူဝ်ၼႃႇၽၼ်းၶေႃးဢိူၺ်း။ ဢဝ်မေႃႈယႃႈၶဝ်ႈတႅၵ်ႇသူမႃးလႄႈ ႁဝ်းႁေႃးပၼ်သူ။ ဢူၺ်း ဢမ်ႇထူဝ်းလႃႇ ဢမ်ႇထပ်းလူၵၼ်တေႃး ဢမ်ႇထပ်းလူၶီႈယေႃးၵေႃႈ ဢမ်ႇထူဝ်းလႃႇ ဢမ်ႇထပ်းလူၵၼ်တေႃး ၽူႈသၵ်းၽဝ်ႇ ပေႃးဝႃႈၵၼ်တေႃးပီႈသေယဝ်ႉ ဢမ်ႇၸႂ်ႈလုၵ်ႈမေးၵဝ်ၶုၼ်ၸၢႆး ဢမ်ႇထပ်းလူပႅတ်ႈ ဢမ်ႇထပ်းလူပႅတ်ႈ ႁူမ်ႈမႃးမိူဝ်းၵေႃႈ ၶဝ်ပဵၼ်မေးႁိူၼ်းပႅတ်ႈႁိူၼ်း ၸၢင်ႇၵမ်းလဵဝ်ယဝ်ႉ။ ပေႃးဝႃႈမိူဝ်းၽႅဝ်တဵၼ်းထီးၼၼ်ႉ ၽူႈႁၢႆးႁိဝ်ၵေႃႈ ၸဝ်ႈယႃႇၸႃႇၽိတ်းၵႃႇမေႇသုၶုၼ်ၸဝ်ႈၶႃႈ။ ပေႃးဝႃႈသူၶုၼ်ၼႃႇမၢင်ႇသႃႇ ၶျႃႉပၢတ်ႇဢမိဝ်ႉၽႅင်ၼၢင်းသီႇၶျႃႉ ပေႃးၶဝ်ဢဝ်မႃးၵၼ်တေႃးပီႈ ပီႈဝၢင်းယႃႇသေ ပဵၼ်မေးႁၢင်ႈသေမိူဝ်းယဝ်ႉ။ ၼႆႉတႄႉ မႃးယႃႇၸႃႇၸဝ်ႈပႃး ပိူၼ်ႈၼွၼ်းလူၺ်ႈၵေႃႈ ဢမ်ႇၽိတ်းသင်ယဝ်ႉ။ ၵူၺ်းၵႃႈ ပေႃးပီႈဢမ်ႇပၼ်ၼႃႈၶႃႈယဝ်ႉ ဝႃႈပဵၼ်မေးပီႈၵေႃႈ မိူဝ်းပျေႃႇၶုၼ်ႁေႃၶမ်း ၼွၼ်းလူၺ်ႈမွၼ်းၼၢင်း ၵႅၼ်ႇယိင်းၵႃႈ မၼ်းၵႅၼ်ႇၽိတ်းၸဝ်ႈ မၼ်းၵႅၼ်ႇၽိတ်းၸဝ်ႈ မၼ်းၽိတ်း ၽိတ်းဢွၵ်ႇၽူဝ်ပႃးတၢင်းငဝ်ႈ ယႃႇမေႃယႃႇလႆႈတေႃႇပဵၼ်ၸဝ်ႈ တေလႆႈတၢႆငႅၼ်းဢိုပ်းၶဝ်ႈဝၼ်းၵွၼ်ႇ။ ဢႃႈ ထၢမ်လူၵၼ်တေႃႇၶႃႈ ထၢမ်လူဝၼ်းၶၢႆဢႃႈ ၵူဝ်ၶုၼ်ႁေႃၶမ်းၽိတ်းၶႃႈ ပေႃးပျေႃႇၵၼ် ပေႃးပျေႃႇပၼ် ဢၶႂၢင်ႉဝႃႈ ပွႆႇၶုၼ်ႁေႃၶမ်း မႆႈတႄႉ ထၢင်ႇႁၢင်ႈတွႆႇထၢင်ႇတီႈၶႃႈယဝ်ႉ။ ပေႃးပီႈဢမ်ႇပၼ်ဢၶႂၢင်ႉလႄႈ ၶုၼ်ႁေႃၶမ်းမႃးတႄႉ ပေႃးမႃးၼွၼ်းလူၺ်ႈၼၢဝ်ၼႆႉ ဝၼ်းၸဝ်ႉၸဝ်ႉ မၼ်းတေတၢႆႁႅင်းမၼ်းႁႃႉၵႃႈ ပီႈဢိူၺ်း၊ မၼ်းတေၽိတ်းၵၢမ်ႇၸူႉၵႃႈ။ ပေႃးသူႁူႉယဝ်ႉၵေႃႈ လီယဝ်ႉၼၼ်ႉၵေႃႈ။ ဢမ်ႇၸႂ်ႈလႄႈ ဢမ်ႇၸႂ်ႈလႄႈ။ ပေႃးမႃးသေလၢႆၵေႃႈလႆႈ သေလၢႆၵေႃႈလႆႈၼႃႇ။ သေလၢႆ ၶုၼ်ႁေႃၶမ်းၸဵဝ်းတၢႆ။ ၸဵဝ်းတၢႆ။ လူင်းမႃးလႄႈ ၸဝ်ႈၼၢင်း လူင်းမႃးလႄႈ ၸဝ်ႈၼၢင်း ႁိူဝ်ႈၶိူင်ႈၶူဝ်း ႁိူဝ်ႈၶူဝ်း ၶဵၼ်းႁူဝ် ၶိၼ်ႇ ၸိုဝ်ႈ မၢၵ်ႇတႃႇလၢတ်ႈ သႂ်ႇသႅင် သႂ်ႇၵဵဝ်ႇ ႁွႆႈၶႃႈလႄႈ ႁွႆႈၶႃႈလႄႈ ၶီႇၸၢင်ႉမိူဝ်းၶႃႈလႄႈ ၶီႇၸၢင်ႉမိူဝ်းၶႃႈလႄႈ။ ပေႃးၼၼ် ၼၢင်းမႃးႁၢင်ႈၶိူဝ်းႁဝ်း တေပႅတ်ႈငဝ်းႁၢင်ႈလီလႃႈလႄႈ ၵမ်းၼႆႉ ဢႃးလူဝ်း လူင်းဢဝ်မႆႉ လူင်းၶီႇၸၢင်ႉႁၢင်ႈၶွင်မိူဝ်းတႄႉ ၵေႃႈဝႆႉသဵင်ပူႇတေႃႇမွင်းၶမ်း မေႃႈမူႇ မူႇတွင်ႇၸွင်ႇၶမ်းၼႆႉၶွင် 108 လူင်ၼႆႉ လူင်းၶဝ်ႈၵၢင်မိူဝ်းတႄႉ လိူၵ်ႈ လူင်းမိူဝ်းတၢင်းဝဵင်းတႄႉ။ ဢၢႆႈတႄႉ ဢမ်ႇၸႂ်ႈ ၸီႉပိူၼ်ႈ ဢဝ်မိုဝ်းၸူၵ်းၸူၵ်းပႆၵၢင်ယွႆႈ ၽႅဝ်ၼွင်သွၵ်ႇဢၢႆႈလွင်ႈ တူၺ်းတၢင်းၵၢၼ်မီးယူႇ ၵေႃႈပဵၼ်ၼႃႇ။ ဢႃးလူဝ်း ၵေႃႈၶမ်ႈမႃးလႄႈ တူၺ်းမိူင်းဢၼ်ပေႃးမွင်သေႃးႁေႃႈ မႃးယၢၵ်ႈတူၺ်းၼႃႇၵေႃႈ မေႃၸႂ်ပေႃးယၢၵ်ႈ ယၢၵ်ႈတူၺ်းဝႅၼ်ႁွႆၸွမ်ၽၢႆႇပယွတ်ႈ ပႄႉယၢၵ်ႈ ဢမ်ႇၸႂ်ႈ ယၢၵ်ႈတူၺ်းၵႃႉၵေႃႈ ၵွမ်ႈပေႃးလႆႈၼမ်ႉတႃလူင်း ယၢၵ်ႈတူၺ်းၵူဝ်း ၵွမ်ႈပေႃးလႆႈၼမ်ႉတႃယွတ်ႇ ဢမ်ႇၸႂ်ႈ ဢလွင်းၵွတ်ႇၶဝ်ၸွမ်ႁႂ်ႈလႆႈႁႆႈ ထုၵ်ႇႁႆႈထုၵ်ႇယဝ်ႉ ၵမ်းၼႆႉၼႃႇ။ ဝႅၼ်ဢိူၺ်ဝႅၼ် ဢမ်ႇမီးၵေႃႉလႂ်ပဵၼ် ၵုၺ်သႆႈၶၢဝ်ၽိူၵ်ႇ ၵွင်းဢိူၺ်ၵွင်း ဢမ်ႇတၵ်းလႆႈထၢမ်တုၵ်ႉ ဢမ်ႇထၢမ်လႆႈထွမ်ႇ တူၵ်းၵေႃႈၵုၺ်တိူၵ်ႈၵၢင်ႁွႆးလွႆတွၼ်း ၵဝ်ႈဢိူၺ်ၵဝ်ႈ ဢမ်ႇမီးၵေႃႉလႂ်ႁၢဝ်ႈပၼ်ဢိတ်ႇသိင်မေႃး ၵမ်းၼႆႉ ၽႂ်ၵေႃႈယဵၼ်သေဢိတ်ႇသေႃး သေႃးဢိင်ႁွင်ႈ ငဝ်ႈယူႇထုင်ႉယွင်ႈထႅင်ႈယၢင်ႇ မီးၵေႃႉလႂ်လႆႈယိပ်းထႅင်ႈၵေႃႈယဝ်ႉ။ ၵဝ်ႈဢိူၺ် ၵူင်းဢိူၺ် ၵူင်းဝၵ်းဢိူၺ် ဢူၺ်း ၵူင်းပိုတ်း ၵူင်းပိုတ်းဢိူၺ် ၶိုဝ်းၸၼ်ႉႁဝ်းယူႇလူၺ်ႈၵၼ်ၵေႃႈယဝ်ႉ ႁၼ်ၵၼ်ယၢၼ်ၼၼ်ႉၵေႃႈယဝ်ႉ ႁၼ်ယၢၼ်ၼၼ်ႉၵေႃႈယဝ်ႉ ႁွႆႈၵႃႈၸွမ်းၽၢင် ၸဝ်ႈဢိူၺ် ၸဝ်ႈ ပိူၼ်ႈတေဢဝ်မိူဝ်းမူၼ်ႈ ဢဝ်မိူဝ်းပျေႃႇပႅတ်ႈယဝ်ႉ။ ၵီႈဢိူၺ်း ၵူင်းဝၵ်းဢွၼ်ႇဢိူၺ်း ၶိုဝ်းၸၼ်ႉႁိူၼ်းယွၵ်းၵႂႃႇၼႂ်းတၢင်းၵဝ်ဝႆႉၵမ်းၼႆႉတႄႉ ၼင်ႈဢိင်သဝ်ယဝ်ႉမႃး ၸၢင်ႈႁိုဝ်။ ဝႃႈၵႃႈ မဵဝ်းဝႅၼ်းတႃလႅဝ် မဵဝ်းဝႅၼ်းတႃလႅဝ်လၢႆလၢႆ ဢမ်ႇမီးၵေႃႉလႂ်ယၢႆႈပွတ်ႇထႄႇ ၵမ်းမႃးၼႆႉ ဢမ်ႇမီးၵေႃႉလႂ်မႃးၽႄႈဢသဵၼ်ႈၼႃႇ ၵူၺ်းဢၼ်ၶဝ်ႁႂ်ႈသွၼ်ၵွၼ်ႇ ၸဝ်ႈသူတႄႉ မိူဝ်းပျေႃႇၼႂ်းႁေႃယဝ်ႉ ၵွႆးဢသေ ၵွႆးဢၼ်ၵိုတ်းသေ ၵူင်ဢၵွင်ပေၵူင်ၵၵ်း ၶူင်ဢဝၵ်း ဢွၵ်ႇတွၵ်ႇဢႅၵ်ႇတႅၵ်ႇ ယူႇႁိူၼ်းႁေႃၵၼ်ၼႆၵွႆးယဝ်ႉ။ ၸၢႆးဢိူၺ်း ႁႃး ၶုၼ်ႁေႃ ပေႃးၶုၼ်ႁေႃၶမ်းၵေႃႈထွမ်ႇ သေမွင်းတူၼ်ႈၶိုၼ်းပူဝ်ႇမႃးပုတ်း ဝူတ်ႈယွင်ႈ ၸဝ်ႈၶမ်းလိုင်း လူဝ်ႇမႃးၽႂ်ၵေႃႈဢၢမ်းၼႃႇ ၸဝ်ႈၶုၼ်ႁေႃၶမ်းၵေႃႈ မီးမႃး မႃးထႅင်ႈမၼ်းလဝ်ႈလဝ်ႈဢေႈ ႁႃး လူဝ်ႇႁၢင်ႈလီဝၢင်းလီ ပုတ်ႉထူဝ်း ပုတ်ႉထူဝ်းလႃႈ လူဝ်ႇ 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 ပိူၼ်ႈမိူဝ်းဢၢမ်းထူၼ်ႈဢဝ်မႃးလႆႈ ၶိုၼ်ႈႁူဝ်မိူဝ်း ပေႃးၶိုၼ်ႈႁူဝ်မိူဝ်း ပႃးတီႈပွႆးသွင်ႇမင်ႇၵလႃႇ ၵမ်းၼႆႉ ဢၢႆႈပွႆးသွင်ႇမင်ႇၵလႃႇယဝ်ႉ ၼႆၵေႃႈ ၶုၼ်ႁေႃၶမ်းၼႆႉတႄႉ ၵႂႃႇၵိၼ်ၶဝ်ႈလူၺ်ႈၼၢင်းလႆႈ သၢမ်ၵမ်းဢၼ်မႃး လိူဝ်သေၼၼ်ႉ တႄႉဢမ်ႇၸမ်လႆႈ မႆႈ မႆႈ လႄႈ လႄႈ မႆႈ ၶုၼ်ႁေႃၶမ်းဢဝ်ၵၢင်ၵမ်းမႃးႁႄႉတူၺ်း ၵၢင်ဝၼ်းဝႃႈ ၵၢင်ဝၼ်းပဵၼ်ၼၢၼ်းတူၵ်း မုၵ်ႉဝၼ်းပဵၼ်ၼၢၼ်းႁၢႆ ဢလူဝ်း ဢူၺ်း တေၶႂ်ႈၼွၼ်းၶမ်ႈၼႆႉ ၶႂ်ႈၼွၼ်းၼႃႇ ၼၢႆးၵႃႈမႄႈထီႇ ဢေႃႈ သူၶႂ်ႈတီႈၼွၼ်း သူၼွၼ်းတင်းသွင်ၽႆး ၼၢႆးၵႃႈမႄႈထီႇ မႂ်ႇတီႈမႃးၼွၼ်းတီႈၼွၼ်းသူ ၶမ်ႈၼႆႉ ဢေႃႈ သူၼႆႉ မဵၼ်ၸိူဝ်းမႅင်းသူၼမ်မႃးၵေႃႈ မဵၼ်ၸိူဝ်းမႅင်းသူၼမ်ၽႅဝ် မိူဝ်ႈၵူႈပွၵ်ႈတႄႉ ႁၢမ်ႈမဵၼ်ၸိူဝ်းမႅင်းၵၼ် ထၢင်ႇဝႃႈ ၽိူဝ်ႇလႆႈမႃးထႅင်ႈၵေႃႉမႂ်ႇ မဵၼ်ၸိူဝ်းမႅင်းၵေႃႉၵဝ်ႇဝႆႉဢေႃႈ ၸႂ်ႉၼွၼ်းသွင်ၽႆးၵႂႃႇယဝ်ႉ။ ၶမ်ႈမႃးယဝ်ႉ ၼၢင်းၵေႃႈ သူႇတႄႉမႆႈ ထူမ်ႈပႃးၵေႃႈ ၶုၼ်ႁေႃၶမ်း ၽေႃႇၵေႃႈ ပွပ်ႉၼႃႈဢဝ်ၶၢင်ႈၵၼ် ဝႃႈတီႈႁဝ်းမႃးၸပ်းၵၼ်တႄႉ ၶုၼ်ႁေႃၶမ်း မႃးတိုၵ်းဢိင်တလဵဝ်မႃး တေၶႂ်ႈၶဝ်ႈမိူဝ်းၼၢဝ်လူး ၼႆႉၼေႃႈ ၼင်ႇၼႆ ၵူႈဝႆႉဝုတ်ႉ ဢူႈလွင်ႈ ၶမ်ႈမႃးတၢၼ်ႇတၢႆၵေႃႈ မႄႈၶဝ်ႈသီႇၵူၼ်းၼွၼ်းမႃးၵေႃႈ ပိူၼ်ႈပွႆႇ ပိူၼ်ႈပျေႃႇပွႆႇၸၢတ်ႈၵွင်မွင်းယဝ်ႉ တူဝ်မႃး ၶုၼ်ႁေႃၶမ်းၵေႃႈ ၶဝ်ႈမိူဝ်းတႄႉမႆႈ ပေႃးဝႃႈၶဝ်ႈမိူဝ်းယဝ်ႉၼႆၵေႃႈ မိူဝ်းယၢၼ်တီႈၼွၼ်းၼၼ်ႉ ယၢၼ်ၶိုပ်ႈမႃးၼႆႉ မႆႈၼႃႇ ၶဝ်ႈလႆႈ မၼ်းမႆႈလိူတ်ႇၶိုၼ်းတၢၵ်ႇဢွၵ်ႇမႃးဝႆႉယဝ်ႉ။ မႃးယူႇၼိူဝ်ၵူႈမၼ်းၵေႃႈ ဝႆႉပိူၼ်ႈၼွၼ်းယဵၼ်ၶိုၼ်းဢႃႈ ၶိုၼ်းၶဝ်ႈမိူဝ်းထႅင်ႈၵမ်း ႁၢမ်ႈယၢၼ်သွၵ်ႈဝႃႈ မႆႈလိူတ်ႇလိူတ်ႇ ပႆႇၸၢင်ႈၵႂႃႇယူႇၸမ်ၼၢင်းလႆႈ ၶိုၼ်းဢွၵ်ႇမႃးပႅတ်ႈ သမ်ႉၶိုၼ်းၶဝ်ႈမႃးထႅင်ႈ သမ်ႉယၢၼ်ဝၢႆႇဝႃႈ ၶိုၼ်းပၢႆႈဢွၵ်ႇၵႂႃႇထႅင်ႈ သမ်ႉၶိုၼ်းၶဝ်ႈမႃးထႅင်ႈ ယၢၼ်ဝၢႆႇဝႃႈ ၶိုၼ်း ၵေႃႈႁႃလႆႈ ပၢႆႈဢွၵ်ႇမႃး ဢၢႆႈၼႆႉ တေလိူတ်ႇၼႃႇဢေႈ ၼႆဝႃႈ။ ဢူဝ်း ၼႆႉ တေလိူတ်ႇၼႃႇလႃႈ ၵေႃႈမၼ်းၼႆႉ မၼ်းပဵၼ်မဵဝ်းထၢတ်ႈမႂ်ႇႁိုဝ် ဢီႈၼႆႉ။ လႄႈ သဵင်မႃး ၶုၼ်ႁေႃၶမ်းၸမ်ႉ မိူဝ်ႈလီၽၵ်းတူၵေႃႈ မိူဝ်ႈလႂ် တေမႆႈဝႆႉၼႃႇဢေႈ ဢီႈၼႆႉဢေႈ။ သဵင်မႃး ၶုၼ်ႁေႃၶမ်းၼႆႉ ၵေႃႈႁူႉယဝ်ႉ ၵေႃႈႁူႉယဝ်ႉ ဝႃႈမၼ်းလႆႈၼိၵ်ႈၼၢမ်ႇၸဵင်ႇၵျီးၼႆႉ မၼ်းယိင်းၵေႃႉၼႆႉတႄႉ မၼ်းၵၢမ်ႇယႂ်ႇမုၼ်သုင်ဝႆႉၵေႃႈ လႄႈဝႃႈ သဵၼ်ႈၵူၺ်းၶႅမ်ႉၼႃႇ ၵဝ်လႆႈၵႂႃႇယူႇၼိူဝ်ႁူဝ်ႁႂ်ႈၵွၼ်ႇ။ ပေႃးၵမ်းၵႂႃႇယူႇၼိူဝ်ႁူဝ်ၼႆႉ မၼ်းပဵၼ်လၢႆး ၵေႃႈလၢၵ်ႈလွတ်ႈႁႂ်ႈလီငၢမ်းငၢမ်းၵွၼ်ႇၵႂႃႇ။ ၶုၼ်ႁေႃၶမ်းမႃးထွတ်ႇၶူဝ်းလီငၢမ်းငၢမ်း ၵၢၼ်ႇ မၼ်းၶိုၼ်ႈၵႂႃႇၶဵင်ႇၽြႃးၼႃႇ ထၢင်ႇဝႃႈမႆႈ ၶိုၼ်ႈၶဵင်ႇၽြႃးဢဝ်ဢႃႈ ၵၢၼ်ႇၶိုၼ်ႈၼိူဝ်ၽႃ ၵၢၼ်ႇၶိုၼ်ႈၼိူဝ်ၶိုင်ၵေႃႈမႆႈ ၵႂႃႇ ၽႆးတိၼ်ၵႃမၢပ်ႈမီး မၢပ်ႈမီးမႆႈ မၼ်းၵေႃႈယူႇၼႂ်းၶိုင်ငွၵ်ႈ ဝႃႈ လွၼ်ၵူဝ်ၼႆႉ ဢိူဝ်ႈ ငွၵ်ႈ တူၺ်းလဵဝ်ဝႃႈ ၵမ်းၼႆႉ တၢတ်ႈဢွင်ႇၵႃႈ ၵမ်းၼႆႉ တၢတ်ႈဢွင်ႇၵႃႈ ၼႆဝႃႈ။ မၼ်းၸင်ႇဢဝ်မိုဝ်းသၢၼ်ၶိုၼ်ႈၼႆႉ မႃးဢွၵ်ႇဢွႆႈ ပွႆႇဢဝ်တူဝ်တူၵ်းမႃးဝႆႉ။ ပေႃးႁႃပွႆႇတူၵ်း ပွင်ႁၼ်ယိုတ်းတူၵ်းမႃး ႁၢမ်ႈလိူတ်ႇတႃႇၶိုၼ်း ႁူတ်းၶိုၼ်း။ ပွင်ၵူၼ်ႈၼႃႇ ၶိုၼ်းယဵတ်ႇတူဝ်လူင်းမႃး ပေႃးႁႃပွႆႇမိုဝ်း မိူဝ်ႈမႆႈလိူတ်ႇတႃႇၶိုၼ်း ႁူတ်းၶိုၼ်း။ တေၶိုၼ်းယူႇၼိူဝ်ၶိုၼ်း သမ်ႉၸၢင်ႈၵေႃႈ မႆႈၶိုၼ်းလဵမ်ႈလဵဝ်။ ဢူဝ်ႈ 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 ပတ်ႉပတ်ႉၵူၼ်ႈဢဝ်ၵေႃႈ မႆႈဢဝ်မိုဝ်းလူတ်းၼႃႇ၊ မိုဝ်းလူတ်းမႃးတူၵ်းသွင်ႇႁိမ်းၼမ်ႉ ၵေႃႈလႆႈၵႂႃႇမႃး။ ဢမ်ႇလူဝ်ႇဝႃႈသင်ဢၼ်ၼႆႉ ၵိင်ႇၵွင်ႈဢွၵ်ႇၵႂႃႇ သမ်ႉမၼ်းမႃးတူၵ်းသူပ်းမုၵ်ႉၾႆးလႄႈ။ မိူဝ်ႈၼၼ်ႉမႃးၵိင်ႇမုၵ်ႉတူၵ်းၸပ်းမုၵ်ႉၾႆးယူႇ ဝႆႉယႃႇၵျႃႉ ၵိင်ႇဢွၵ်ႇၵႂႃႇဝႆႉ ဢေႃႈ ၵႂႃႇမိူဝ်းၽႅဝ်ၼိူဝ်ၵူႈၼွၵ်ႈၵေႃႈလႆႈဝႃႈ ၼင်ႇႁႂ်ႈပဵၼ်လိူတ်ႇပဵၼ်ၼႆ။ ပေႃးမၼ်းပဵၼ်ၼႆတႄႉ ၵဝ်တေၵိၼ်ယႃႈၵတ်းၵတ်း ၵေႃႈလႆႈဝႃႈ ယႃႈၵတ်းႁႂ်ႈလႆႈၵႂႃႇၼွၼ်းတူၺ်းဢဝ်လႃႈ။ မၼ်းလႃႈ ႁူလပ်းတႃ တႃတႃၶိုၼ်းဢဝ်ၺႃးသၢၼ်လႅင်ဝႃႈ။ ၺႃးသၢၼ်လႅင်ဢႃႈမႆႈ မၼ်းပဵၼ်ႁိုဝ် မၼ်းၵေႃႈ ယႃႈလိူတ်ႈၵတ်းတႄႉ ၵိၼ်လီလီၼႃႇ မၼ်းပတ်ႉယႃႈလိူတ်ႈၵတ်းတႄႉၵေႃႈမႆႈ မၼ်းၵိၼ်ၸႃႉမၢၵ်ႇၽၢႆငၢမ်းၼွင်ႉၵျႃႉၼႃႇၼႆႉ မၼ်းမႃးၵိၼ်ႁႅင်းငၢမ်းမႆႈ ဢူဝ်ႈ တွင်းၶူၼ်ႉမႆႈ ဢဝ်ၼွၼ်းႁူမ်ႈၽႃႈၵမ်းမႆႈ ၶွင်ၸႂ် ၶဵင်ႇဝႆႉယူႇ ဢဝ်တၢႆၵႂႃႇလႄႈမႆႈ ၶူင်းၵေႃႈၼွၼ်း ၶူင်းၵေႃႈမၼ်းၼိုင်ႈ ဢဝ်ၼွၼ်းႁူမ်ႈၽႃႈဢဝ်မႃး ၵေႃႈၶဝ်ႈပႆၸႂ်ၵေႃႈ ဢဝ်လၵ်ႉလွတ်ႈတၢႆၵႂႃႇမၼ်းတႄႉ။ ၽူၺ်ၼၼ်ႉၼႃႇ ၵမ်းၼႆႉဢေႃႈ မိူဝ်ႈလႅင်းမႃး ၵမ်းၼႆႉ ဢမၢတ်ႈၶဝ်မႃးၶႃႈၸႃႉ တေႃႇၸဝ်ႈပဵၼ်ၼၢင်းလုၵ်ႈၶႃႈ မႃးပိုတ်ႇတူၺ်းၽႃႈ ဢမ်ႇၸႂ်ႈဢဝ်လုၵ်ႈမႃး ဢလူဝ်း တေႃႇပဵၼ်ၸဝ်ႈလႆႈတၢႆဢဝ်ၼႆ လႆႈမီးမၢၵ်ႇဝႆႉဝႃႈၼႆ ႁိုဝ် လွတ်ႈတင်းၶူဝ်းလႆႈတၢႆဢဝ်ၼႆ ဢလူဝ်း ဢူၺ်း ၽယႂ်ႇမေႃး ၽယႂ်ႇမေႃး ယႂ်ႇၵႃႈၵူၼ်းၸိူင်ႉၼႆ ယႂ်ႇလၢတ်ႈၼမ် ၵူၺ်းၵႃႈ လွၵ်းလမ်သၢင်ႈသဵင်ႈၸူႇပေႉ ယႃႇပေမေႃးမႄး မေႃးမႄး ႁဵတ်းၸိုင်ဝႃႈ ၵူၼ်းၶေႃၵူၼ်းငိုၼ်းမႃးတၢႆ တႄႉဝႃႈၼႆ ႁဵတ်းဢဝ်ၵႃႈသၢင်ႈၼႃႇ ၸိူင်ႉၼႆၵႂႃႇ။ ပေႃးဝႃႈ ၶုၼ်ႁေႃၶမ်းႁဝ်းတၢႆၼၼ်ႉ မီးၵႄႈသင်ဢိတ်းၼႃႇ မၼ်းလႆႈၼႆ မွတ်ႇၽွင်းမိူင်းၶဝ်ၸိူင်ႉဝႃႈၼႆၵေႃႈမႆႈ။ ပူႇပၢၵ်ႇပိၼ်ႇ ပိၼ်ႇၵွၼ်ႇၼႆ ႁၢမ်ႈလူင်းၵႂႃႇၵေႃႈ ႁႂ်ႈပေႃးၸဝ်ႈၵူၼ်းလႂ် ၶွႆႈၶႃႈသဵင်ႈၵႂႃႇမႃး ၵူၼ်းၶေႃၵူၼ်းယွၼ်း မႃးၼွၼ်းၼႂ်းႁေႃၶမ်းမႃးလႄႈ ဢီႈလႄႈ မႃးတၢႆတီႈတၢႆတီႈဝႃႈ သွပ်ႇၽဝ်ၾႆးၵွၼ်ႇ။ မႃးၽဝ်ၾႆးပႅတ်ႈ ၵမ်းၼႆႉမၢင် ၵမ်းၼႆႉၼၢင်းၵေႃႈ ဢေႃႈ ၶုၼ်ႁေႃၶမ်းၼႆႉ သဵင်ႈၵႂႃႇသုတ်းၵူၼ်းၼေႃႈႁႃႉ ၼႆ ၼၢင်းၵေႃႈႁူႉၼႃႇ ယူႇၵမ်းၼႆႉ ၼႂ်း 7 ဝၼ်း ဢမၢတ်ႈၽွင်းမိူင်းၶဝ် ၸင်ႇဝႃႈၵမ်းၼႆႉ ဢေႃႈ ၼႆဝႃႈ ၸဝ်ႈၼၢင်းႁဝ်းၶဝ်ၶႃႈ ၼၢင်းဢဵတ်းၵႂၢမ်းမႂ်ႇသီႇၵဝ်ႇ ႁဵမ်ဝႃႈ ၼၢင်းမႂ်ႇႁဵမ်ဝႃႈ ၶႂ်ႈႁဵတ်းဢီႈသင် ဢၼ်ဝႃႈၼႆတႄႉ ဢမိင်ႉသၢင်ႈၼိုင်ႈႁဝ်းၶႃႈ ဝုၼ်ႇၵီႇလႄႈ ပႃးတင်းသဵင်ႈသေၵမ်းလီၶႃႈၼႆ။ ၼၢင်းဢဵတ်းၵႂၢမ်းမႂ်ႇသီႇၵဝ်ႇၼႆဝႃႈ ၵႂၢမ်းမႃးလူသင်ၵဝ်တႄႉ ဝၢၼ်ႈမိူင်းၵေႃႈ ၵမ်ႈပွင်သင် ဢဝ်ၼၢင်းမႂ်ႇၼႆႉပွင်ဢဝ်လႃႈ။ ပီႈပီႈၼွင်ႉၼင်ႇၼွင်ႉဢႃႈ ၵဝ်တေႁဵတ်းၸိူင်ႉမႄႈထဝ်ႈၸဝ်ႈႁိူၼ်းၼႆဝႃႈ။ ၵဝ်တေၵမ်ႈပွင်ဝၢၼ်ႈမိူင်းတိုၵ်းပဵၼ်ၼႆ ပၼ်ၼၢင်းမႂ်ႇၼႆႉသဵင်ႈသဵင်ႈဢႃႈ။ ပၼ်ၼၢင်းမႃးမႂ်ႇၼႆႉ ၵဝ်တေၵမ်ႈပွင်ဝၢၼ်ႈပွင်မိူင်းသင် ၵဝ်ယိၼ်းၸႃႉၼႃႇ ၶိုၼ်းၸဝ်ႈၶိုၼ်းၶုၼ်ၼႆတႄႉ ပေႃးၵဝ်လႆႈၵိၼ်ၵၢမ်ႇၵိၼ်မုၼ်မၼ်းၼႆတႄႉ တူဝ်ၵဝ်တၢႆၵဝ်ပေႃး ဝႃႈၼႆလႄႈမႆႈ ၼၢင်းၼႆႉ သပ်ႉသပ်ႉပေႃးလီဝႆႉၵဝ် ပၼ်မၼ်းၼႆႉမႆႈ သူလူဝ်ႇထၢမ်သင်ၵေႃႈ ထၢမ်မၼ်းၼၢင်းၼႆလႄႈ။ ဢေႃႈ ၸဝ်ႈၼၢင်းမႂ်ႇႁဝ်းၶႃႈ ၵွႆးၵႃႈ ပွၵ်ႈယၢမ်း ၼႂ်း 7 လိူၼ် 7 ဝၼ်း ၼၢင်းၵေႃႈ ႁႅၼ်းၼႃႈတႃ သတ်ႉထႃႇ သၵ်ႉၵႃႇ ပႃႇရမီႇ ၵူၼ်းၸိူင်းဢတိ ၵူၼ်းၽူႈၽူႈမႃးထွင်ႇယဝ်ႉ။ ၵေႃႈလႄႈ ၵေႃႈမႃးဢဝ်တၢင်းၼမ်တၢင်းတၢၼ်း မွၼ်းၼၢင်းဢွၼ်ႇၼူၼ်း ၽွင်လူႇၵၢပ်ႈတၢင်းသဵင်ႈၼႆယဝ်ႉ။ ယဝ်ႉ 7 လိူၼ်ပၢႆ 7 ဝၼ်းဝႃႈ မၼ်းၼၢင်းမႃးလူႇလူႇတၢၼ်းတၢၼ်းၼႆႉ ၸၢင်ႈဝႃႈ ၵမ်းၼႆႉ ဢၼ်မႃးပႂ်ႉဢဝ်တၢၼ်ႇၼၼ်ႉ တၢၼ်ႇတပႃးၼႆႉၵေႃႈ မေႃတြေႃးမႃး မေႃတိင်ႇမႃး မေႃပီႇမႃး ပိူၼ်ႈၵေႃႈဝႃႈ ဢၢႆႈတုၵ်ႉၵတႃႇ ၵမ်းၼႆႉ ဢၢႆႈတုၵ်ႉၵတႃႇ ၸိုဝ်ႈမၼ်းၵႂႃႇၵိၼ်ၶဝ်ႈၵိၼ်ၽၵ်း ပိူၼ်ႈသတ်ႉထႃႇၸႃႇၵႃႉၼႆႉ ၽႂ်ဢၼ်လူႇ ၼၢင်းႁေႃၶမ်းမႂ်ႇ မေးမႂ်း မိူဝ်းလူႇမိူဝ်းတၢၼ်းၼႆႉ မိူဝ်ႈလဵဝ် ၶဝ်ႈသွၵ်ႈ ၶဝ်ႈၽၵ်းသွင်ႇမင်ႇၵလႃႇၼႆႉ ဢမ်ႇၶႂ်ႈၵိၼ်ဢေႈ ဢမ်ႇၶႂ်ႈၵိၼ်ဢေႈ ၵေႃႈယဝ်ႉ ဢမ်ႇလႆႈၵိၼ်ၵေႃႈယဝ်ႉ မိူဝ်ႈၵႆႈဢႃႈ ၸဝ်ႈၶုၼ်ႁေႃၶမ်းတၢႆၼႆႉ သတၢင်ႇပွၵ်ႈ ဢီးလူ ၽၢၵ်ႇမူၺ်ႉၵေႃႉၼႃႇ ၵေႃႈပၼ်ႁူႉလူး မီးႁူၺ်ႇၵီႈလႄႈ ပႃးၵေႃႈၵႆႉၼၼ်ႉႁူႉ မၢင်ၵမ်းၼႆႉ လႆႈ 7 လိူၼ်ပၢႆ 7 ဝၼ်းၼႆႉ လူဝ်ႇထႅင်ႈၼႂ်းလိူၼ်ပၢႆ 7 ဝၼ်းၵေႃႈ တၢင်ႇ 6 လိူၼ်မၼ်း မိူဝ်ႈၵၢႆပွၵ်ႈ မၼ်းဝႃႈ ဢႃႈ ၶႃႈႁႃၶိုၼ်းၼႆႉ မႃးယိပ်းမိုဝ်းယွၼ်းၵိၼ်ၶဝ်ႈ မီးႁဵၼ်းမႂ်ႇၶဝ်ဢိူဝ်ႈၵႃႈ။ မိူဝ်ႈပိူၼ်ႈႁႃတႃႇၼႃႈတႃလူင် မီးႁဵၼ်းမႂ်ႇၶဝ်ဢိူဝ်ႈၵႃႈ။ မိူဝ်ႈႁေႃး ပၼ်သပိတိယူဝ်းဢိူဝ်ႈၵႂႃႇ။ သပိတိယူဝ်း မေႃႁေႃးၵေႃႈ ႁေႃးသပိတိပေၵေႃႈ ႁဝ်းၼႆႉတႄႉ ဝႃႈ မိူဝ်ႈၵႃႈၼႆႉ သမႆႉၵေႃႈမေႃတူၺ်း သမႆႉၵေႃႈမေႃတိင်ႇ သမႆႉၵေႃႈမေႃပိင်ႇ တႄႉလိူၼ်ပၢႆ 7 ဝၼ်းၵေႃႈ ယဝ်ႉ ၵမ်းၼႆႉ ပေႃးယဝ်ႉ ဢမၢတ်ႈပေႃးမိူင်းၶဝ် သမ်ႉထၢမ်မႃးၵမ်းၼႆႉ။ ဢေႃႈ ၵမ်းၼႆႉ ပွႆးၵေႃႈယဝ်ႉ တူဝ်မိူဝ်ႈၼႆႉယဝ်ႉ သတ်ႉထႃႇ တႃႇၵႃႇယၢတ်ႇ ၼမ်ႉၽမ်ႉတဝ်ႈယဝ်ႉ တူဝ်တူဝ်ငၢမ်း။ ၵွႆးၵႃႈ ၸဝ်ႈၼၢင်းႁဝ်း ၵၢင်ၸႂ်ၼႂ်းၶေႃး သမ်ႉၶႂ်ႈယိၼ်းၼင်ႇၶႃႈ ၶႂ်ႈႁူႉၼင်ႇၶႃႈ ၶႂ်ႈႁၼ်ၼင်ႇၶႃႈ။ မိူဝ်ႈလဵဝ်ၼႆႉ တႅမ်ႈၸႂ် ၶဝ်ၸိူဝ်းၼႆႉ ၵဝ်ၶႂ်ႈႁၼ်ၵူၼ်းသူး မေႃတူၺ်းၵေႃႈယဝ်ႉ မေႃပိင်ႇၵေႃႈယဝ်ႉ မေႃပိင်ႇၵေႃႈယဝ်ႉ ၶႂ်ႈမႃးၵမ်းၵေႃႉၵေႃႉ မႃးသူးၵဝ်။ ဢေႃႈ ပဵၼ်ၶႃႈ။ မေႃတူၺ်းၵေႃႈမီး 500၊ မေႃတိင်ႇၵေႃႈမီး 500၊ မေႃပိင်ႇၵေႃႈမီး 500။ ၵမ်းၼႆႉ ၶဝ်ၵေႃႈလၢတ်ႈမေႃတူၺ်းၵမ်းၼႆႉ သူမေႃတူၺ်းၼႆႉ ၽႂ်မေႃသီယိူင်ႈႁိုဝ် ၽႂ်မေႃႁဵတ်းၵႂၢမ်းယိူင်ႈၼႆ မိူဝ်းသူးၸဝ်ႈၼၢင်းဝႃႈ။ ၵမ်းၵေႃႉၵေႃႉ ၶိုၼ်ႈႁေႃဝႃႈသူ ဝႃႈၵမ်းၼႆႉ မေႃတူၺ်းၵေႃႈ ၵၼ်ၵၼ်ၶိုၼ်ႈမိူဝ်းၼႆႉ ၵမ်းၵေႃႉၵေႃႉ မိူဝ်းသီ ၵမ်းၼႆႉ ဝႃႈ မႆႈ ဝၢၵ်ႇ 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 ၵူႈလွင်ႈလွင်ႈ ၵူႈလွင်ႈလွင်ႈ ၵူႈယႃႇယႃႇ ၵူႈလွင်ႈလွင်ႈ ၵူႈယႃႇယႃႇ ဝၢၵ်ႇ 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 ၵမ်းၼႆႉ ယေႃး ဢၼ်ၼၼ်ႉ ၶုၼ်ႁေႃၶမ်း သဵင်ႈၵၢမ်ႇသုတ်းဝုၼ်ႇၼႆႉတႄႉ ၸဵတ်းလိူၼ်ပၢႆ 7 ဝၼ်းၼႆႉ ၶၢဝ်ငၢဝ်းပွၵ်ႈဢီႈတႄႉ မႂ်းႁဵတ်း ၶုၼ်ႁေႃၶမ်းၼႆႉ ၶဝ်ၵေႃႈဝႃႈ ၸဵတ်းလိူၼ်ပၢႆ 7 ဝၼ်းၼႃႈ ၶုၼ်ႁေႃၶမ်းၼႆႉ မႃးၼႆႉပွၵ်ႈယဝ်ႉ ႁိုဝ်ၵေႃႈ ၶုၼ်ႁေႃၶမ်းၼႆႉတၢႆယဝ်ႉ။ တေႃႈဝႃႈ ပွႆးသတ်ႉထႃႇတႃႇၵႃႉၼႆႉ ႁိုဝ်ၵေႃႈ ပဵၼ်ပွႆးလူႇတၢၼ်းၸွမ်းၵူၺ်းၼႆ။ ပိူၼ်ႈၵေႃႈ ၵဝ်ၶႆႈၼႄမႂ်း မႂ်းၶႆႈၼႄၵဝ် ၵမ်းၼႆႉ ၽူဝ်ၵေႃႈႁူႉ ဢၼ်ပဵၼ်ဢလွင်းႁူႉ တေတၢႆတႄႉႁိုဝ် လႄႈဝႃႈမၼ်း လႄႈမႃးလူႇမႃးတၢၼ်း မႃးပဵၼ်ၼၼ်ၼႆ။ မေႃတူၺ်းၶဝ် တေၶိုၼ်ႈမိူဝ်းဝႃႈ ဢမ်ႇမိူဝ်းဝႃႈ ၶိုဝ်းတႃႇၼ တၢင်းလူႇၸဝ်ႈၼၢင်းႁဝ်း သတ်ႉထႃႇၸႃႇၵ ပုင်ႇတမ်း ၸဝ်ႈႁေႃၶမ်းႁဝ်း ဢမ်ႇမီးဝၢၼ်ႈမီးမိူင်း ၸိူင်ႉၼႆၸိူင်ႉၼၼ်ၼႆၵေႃႈ မႂ်း လႆႈမႃးလူႇမႃးတၢၼ်း ၵုသူဝ်ႇမၼ်း ဝူၺ်ႇပၼ် တဵမ်မၼ်း တဵမ်လိပ်းတဵမ်တၢႆ ယႃႇပေၶလၢႆၸၵ်းၵမ်း ဢၢႆႈၸူဝ်ႈပွတ်းတၢင်း ၸဝ်ႈႁေႃၶမ်း မႂ်းဝႃႈမႂ်း ၽူႈၶဝ်မေႃၵႂၢမ်းၶဝ်ၼႆႉ ဝႃႈၼႆၵေႃႈမႂ်း ဝႃႈ ၽူႈၼိုင်ႈၵေႃႉၵေႃႉၵေႃႉၼႃႇ 500 ၶိုၼ်းဢၢႆဝႆႉ ၶေႃႈယွတ်ႈၵေႃႈမႂ်း ႁူဝ်ၼွင်ႉ ၶိုၼ်ႈမိူဝ်းၵေႃႈ ဢၢႆမိူဝ်း တင်းမႃး တေၸႃႉမႃးၽိုၵ်းၶီႇတူၺ်းလွင်ႈ ဢၼ်ၼႆႉဝႃႈ တႃႇမႃးမိူဝ်းဝၢင်းလႆႈယူႇ မႃးၸၢင်ႈလႆႈမူႇပေႉ ၶဝ်လႆႈ လႆႈမႃးၵေႃႈ မူႇမူႇၶဝ် ဢေႃႈ မၼ်းၼႃႇ ပႃႈၵေႃႈ တေႃႇပိူၼ်ႈၶိုၼ်ႈမိူဝ်းလႆႈႁဵတ်း လိုမ်းလႆႈတဵမ်ထႅင်ႈ ပေႃးမိူဝ်းၽႅဝ်ယဝ်ႉ မၼ်းၼင်ႇၼႃႇ ၼၢင်းၶဝ် ၼၢင်းၼႂ်းၵူႈ ၶႂ်ႈလူင်းၸၢင်ႈၵေႃႈ ၵႂႃႇယိုၼ်ႈဢဝ် ဢိၼ်ႇၸရေႇ ၼၢင်းႁူႉပဵၼ်ၽူဝ်ယဝ်ႉၼႃႇ မွတ်ႇၵွင်မိုဝ်းၶဝ် ၼင်ႈၵေႃႈသႅမ်ႉသဵင်ႈ ၸိူဝ်းၼၢင်းၶဝ် ၼင်ႈၵေႃႈသႅမ်ႉသဵင်ႈမႆႈ ၵွႆးၵႃႈ မွတ်ႇၵွင်မိုဝ်းၶဝ်ၵေႃႈ ႁၢင်ႈငိူၺ်း ၵူႈပွၵ်ႈၼႆႉ ႁူၵႂၢမ်းတူၺ်းဝႃႈ သဵင်မၼ်း သဵင်မၼ်း သီႇတူၺ်းဝႃႈ ယိုဝ်းယိုတ်း ယိုဝ်းယိုတ်း ဢမ်ႇယိုဝ်းယိုတ်းၼႃႇဝႃႈ ယိုဝ်းယိုတ်း ၽူဝ်တၢႆယဝ်ႉ မီးၵိုတ်း ၽူဝ်သမ်ႉမီးလႂ် တိုတ်း တိုတ်းၼႃႇဝႃႈ ၽူဝ်တၢႆယဝ်ႉ မီးၵိုတ်း ၽူဝ်ၼွင်ႉမီးလႂ် ႁေ တေဝႃႈၼႃႇ ယိုဝ်းယိုတ်း ဢမ်ႇယိုဝ်းယိုတ်း ၽူဝ်တၢႆယဝ်ႉ မီးၵိုတ်း ၽူဝ်ၼွင်ႉမီးလႂ် ႁေ တေဝႃႈၼႆ။ ပေႃးၼၼ်ၼႆ ၼႃႈတႃလႄႈ သမ်ႉမၼ်းပဵၼ်သူၼႆယူႇ တေဝႃႈၼႆၵႂႃႇ သင်သမ်ႉဝႃႈမႂ်း ပဵၼ်သူၼႆယူႇ တေဝႃႈၼႆၵႂႃႇၼႆၼေႃႈ ယိုဝ်းယိုတ်းဝႃႈ ၽူဝ်တၢႆယဝ်ႉ မီးၵိုတ်း ၽူဝ်သမ်ႉမီးလႂ်ၼႆၼႃႇ ပဵၼ်သူၼႆယူႇၼႆၵႂႃႇၼႆ ဢၼ်ၼႃႈတႃလႄႈ သမ်ႉမၼ်းယင်းမႃးႁဵတ်း ၵမ်းၼၢင်းၼႆႉ ႁွင်ႉၵႂႃႇ သီႇသီႇႁႃႈပႅတ်ႇမႃး ၼၢင်းၼႆႉႁႆႈဝႃႈ မႂ်းမႃးၶုပ်းၸႂ်လႆႈ မိူဝ်ႈယၢမ်းၼင်ႇၼၼ်ၼၼ်ႉလႄႈ တေမိူဝ်ႈဢဝ်သိုဝ်ႉၼင်လူမၼ်းမႃး ဢေး လူတေမိူဝ်ႈပိူၼ်ႈမတ်ႉမၼ်းသႂ်ႇထွင်ႇ ၼၢင်းၵေႃႈမႃးဝူၼ်ႉပွင်ႇတုၵ်ႉၶၸရိယႃႇ ၸွမ်းမၼ်းၼႆႉ မႃးၸွမ်းၸဝ်ႈဝူဝ်းလႄႈ ပိူၼ်ႈပေႃးၽိတ်းၵၼ် ယၢင်ႈၵၼ်ယွၼ်ႉၼၢင်း ပိူၼ်ႈဢဝ်မႃးဝၢင်းပႅတ်ႈသိင်ႇယေးၶဝ်ႈ ၵမ်းၼႆႉ လႆႈၵၼ်မႃးပႃးၵၼ် တေႃႇသေလႆႈမႃးႁဵတ်းၵူၺ်ႈဢွၼ်ႇႁေလႄႈ ၼမ်ႉၼၵ်းမီးၸၢပ်ႈၼိုင်ႈ ဢဝ်ဢၢပ်ႈၶုၼ်ႁေႃၶမ်း ၶုၼ်ႁေႃၶမ်းသမ်ႉမႃးပဵၼ်လွင်ႈတၢင်းၸႃႉတၢင်းၸင်းလႄႈ ၵႃႈမီးသူႈ ၶီႈမေႃၼႂ်းတိၼ်ၼႂ်းမိုဝ်းပိူၼ်ႈလႄႈ ၶုၼ်ႁေႃၶမ်းလႆႈသဵင်ႈၵၢင်ႇသုတ်းဝူၼ်ႉၵၼ်ၼႆ။ ပေႃးဝႃႈမၼ်းၸဝ်ႈၼႆႉလႄႈ ဢမ်ႇၸႂ်ႈၵူၼ်းၵမ်ႇယႂ်ႇမုၼ်သုင်လႄႈ တွၼ်ႈတႃႇၶုၼ်ႁေႃၶမ်းတေတၢႆၼႆႉ ဢမ်ႇတၢႆ။ ၵဝ်တႄႉ ဢမ်ႇမီးၵုသူဝ်ႇသင် ၵဝ်ၼၢင်းယိင်းၼႆႉတႄႉ ၵူၼ်းၸၢႆးၵေႃႈလႂ်ၵေႃႈယဝ်ႉ မဵဝ်းယူႇတႂ်ႈပိူၼ်ႈၵွႆး။ သင်ဝႃႈမၼ်းၸဝ်ႈၼႆႉ ဢမ်ႇၵုသူဝ်ႇယႂ်ႇလႄႈ ၶုၼ်ႁေႃၶမ်းၼၼ်ႉ တေတၢႆတႄႉ ထုင်းၸၢင်ႇဢမ်ႇမီး။ မၼ်းပႃးလူၺ်ႈ မၼ်းၸဝ်ႈလႆႈၵုသူဝ်ႇယႂ်ႇလႄႈ ၶုၼ်ႁေႃၶမ်းတၢႆၵွႆး ၼႆ ၼၢင်းဝူၼ်ႉယူႇၼႆၼႃႇ ၵမ်းၼႆႉ ၼၢင်းဝူၼ်ႉယူႇၼႆ ဝူၼ်ႉဢဝ်ၵႆႇမႃး ၸမ်ၼိုင်ႈ ဝူၼ်ႉၼမ်ၼိုင်ႈ တမ်ၼမ်မႃး ၶေႃးၼႆႉ ၶူမ်ဢဝ်ၶေႃးၶူမ်မႃး ၼမ်ႉတႃၼၢင်းၼႆႉ တူၵ်းဢဝ်မႃးႁေ ပေႃးတႃၼမ်ႉတႃၼၢင်းတူၵ်းမႃးၼႆၵေႃႈ ဢမၢတ်ႈၶဝ်လႆႈတူၵ်းၸႂ်ၼႆဢေႃႈ။ ႁိုဝ်ၶႃႈ မေႃတူၺ်းၵေႃႉၼႆႉ ပိူၼ်ႈမႃးသီႇၵူၼ်းပဵၼ် 500 ၼမ်ႉတႃမၢၵ်ႇတႃၼၢင်းဢမ်ႇတူၵ်း။ ၵေႃႉၼႆႉမႃးသီႇတူၵ်းၼႆႉ မၼ်းမႃးလႃႇမႃးပွင်ႉၸိူင်ႉႁိုဝ်၊ မၼ်းမႃးဝႃႈၵႂၢမ်းၸိူင်ႉႁိုဝ်၊ မတ်ႉၶႃႈႁိုဝ်။ မတ်ႉၶႃႈႁိုဝ် ၸဝ်ႈၼၢင်းႁဝ်း။ ဢေႃႈ ဢၼ်ၵဝ်ၼမ်ႉတႃတူၵ်း မုၵ်ႉတႃယွႆႉ ယွၼ်ႉမၼ်းၼႆႉ ၵႂၢမ်းတူၺ်းလေႃးဢွၼ်ႇမၼ်းၼၼ်ႉၵေႃႈ ပိူဝ်ႈဝႃႈမၼ်းဝႃႈၸိူင်ႉႁိုဝ်ၼႆဝႃႈ ၵဝ်တေၶႂ်ႈၸႂ်ပျႃႉသၼႃႇၼႄသူၼႃႇ။ ဢေႃႈ ၶႂ်ႈလႆႈၶႃႈလူး။ မၼ်းဝႃႈ ဢေႃႈ ယိုဝ်းယိုတ်းၼႆဝႃႈ ၽူဝ်တၢႆယဝ်ႉ မေးၵိုတ်းတိင်ႇတဵမ်ၼႆၼႆဝႃႈ တုၵ်ႉတႃၽူဝ်ၸိုင် မိူဝ်းၸမ်ၼႆႉ ပၼ်ၽၢတ်ႇတီႈၸိုင် ႁေႃၸွင်ႈထီးဝႆႉ မီးၼႃႈၸွမ်ၵူင်းဢႃႈ။ တုၵ်ႉတႃမီးယူႇၼႂ်းလေႃးၵသႃႇ မီးယူႇၼႂ်းလေႃးၵ ၶေႃၸွင်ႈထီးဝူင်း ၸိုင်ႈၸဵမ်လဵဝ်ၼၼ်ႉ တိုၵ်ႉတႃႁၼ်ထမိၵ်ႈဝႆႉ ဢမ်ႇႁၼ်ၽူဝ်ၼႆတႄႉ။ တႃႇၼ တႃႇတပႃႉ တႃႇလူဝ်ႇတၢင်းတၢၼ်းၸိူဝ်းၼႆႉ ၶႅၼ်းတေႃႈႁွတ်ႈၸွတ်ႇထိုင် ၵွၼ်ႇၽူႈတၢႆသေၵမ်း ဢၼ်ၼႆႉ ၵဝ်ၵေႃႈၶုၵ်းၸႂ်လႆႈ ၶုၼ်ႁေႃၶမ်းသူၼႃႇ လႆႈၵဝ်ႁႆႈ။ ဢေႃႈ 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 ၶျႃႉသူၶႃႈ ၶျႃႉသူၶႃႈ။ ၸိူဝ်းၼၼ်ႉ ၶျႃႉၼိုင်ႈမူးၼႆႉ ၶျႃႉၼိုင်ႈမၢတ်ႈၵေႃႈ ၸဝ်ႈၼၢင်းဝႃႈၶႃႈလႃႈ။ ၸႂ်ႈႁိုဝ် မၼ်းၽႂ်ႁဵတ်းၵေႃႈ ဢမ်ႇပဵၼ်ၸိူင်ႉၼၼ်တႄႉ ပၼ် 8 ၶၼ်ၶမ်းၵႂႃႇ မႃးၸၢင်ႈ 8 ၶၼ်ၶမ်း။ ၸဝ်ႈၼၢင်းၶႂ်ႈယိၼ်းၼႆၶႃႈ ၵမ်းၼႆႉ ဢေႃႈ ၵမ်းၼႆႉတႄႉ ၶႂ်ႈယိၼ်းသဵင်တိင်ႇ ၶႂ်ႈယိၼ်းသဵင်တိင်ႇ မၼ်းၵေႃႈႁႂ်ႈၵေႃႉမေႃတိင်ႇဢႃႈ ၸဝ်ႈတိင်ႇၵမ်းၵေႃႉၵေႃႉၵေႃႈ ၶိုၼ်းမိူဝ်းလဵတ်း တူၺ်းၼႃႇမႆႈ သမ်ႉတူၵ်းမႃးတီႈမၼ်းၶႅင်ႇမႆႈ မၼ်းဢဝ်ပႃးတင်းတိင်ႇ ယွၵ်ႇဢွၼ်ႇၶိုၼ်ႈမိူဝ်းမႆႈ တိင်ႇၸၢင်ႈၶိုၼ်ႈမႃးယဝ်ႉ ပေႃးမႃးလဵတ်းၵႂႃႇၼႆ တိင်ႇတဵင်ႇ တိင်ႇတဵင်ႇ တိင်ႇတဵပ်း တိင်ႇတဵင်ႇ တိင်ႇတဵပ်း တိင်ႇတဵင်ႇ တဵပ်း တိင်ႇတဵင်ႇ တိင်ႇတဵင်ႇ တိင်ႇ တဵပ်း တိင်ႇတဵင်ႇ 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 ၶုၵ်းၸႂ်မိူဝ်ႈပီႈယူႇသၢင်ႇ ၸွမ်းၸုမ်းႁူဝ်ဝဵင်း မီးသူၼ်သတ်း ၶုၵ်းၸႂ်မိူဝ်ႈပီႈယူႇသၢင်ႇ မီးၸုမ်းႁူဝ်ဝဵင်း ၸိုဝ်ႈပဵၼ်ႁႅင်းၵၼ်ၼႃႇ။ တဵပ်း တိင်ႇတဵင်ႇ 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 တိင်ႇ တဵပ်း တိင်ႇတဵင်ႇ တိင်ႇတဵင်ႇ တိင်ႇ ၼွင်ႉယိင်းပီႈ ၼွင်ႉယိင်းဢၼ်ၼိူဝ်ပီႈ ၽၢၵ်ႇသေဝၼ်းၽဵဝ်ႈ ၽၢၵ်ႇသေမဵဝ်းသေဝဵင်း ပလွတ်ႈလွတ်ႈမႃးၵႆလႃႈပီႈ။ တႅင်ႇတႅင်ႇတႅင်ႇတွင်း တႅင်ႇတႅင်ႇတႅင်ႇတွင်း တွင်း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  သူလႆႈမႃးပဵၼ်မေးၸဝ်ႈၶႆႇၽႃႉ ၵျွင်းၽူၼ်ၼွင်ႉမၼ်းပႆတၢင်းလႄႈလႃႈပီႈ။ ဝႃႈလႆႈမႄႈ ပွႆးၼၼ်ႉယဝ်ႉ ၼၢင်းမႃးႁႆႈထႅင်ႈဝႃႈ မေႃတူဝ်လေႃးၵေႃႉၼႆႉ မႃးသီႇတူဝ်လေႃးၵေႃႈ ၸဝ်ႈၼၢင်းႁဝ်းႁႆႈ၊ မႃးလဵတ်းတိင်ႇၵေႃႈ ၸဝ်ႈၼၢင်းႁဝ်းႁႆႈ၊ မၼ်းၶႂ်ႈယိုဝ်းၵွႆးၵွႆးၶႃႈ ၵမ်းၼႆႉ။ မၼ်းဝႃႈ ပေႃးၽူဝ်လႆႈၼိပ်ႉပၢၼ်ႇၵေႃႈ မေးတၢၼ်ႇတေလႆႈၼိပ်ႉပၢၼ်ႇယူႇ ဝႃႈၼႆဝႃႈ။ လွင်ႈတူၺ်းမူႇဝတ်ႉၽွင်းမိူင်းၶဝ် ၼင်ႈသမ်ႉပေႃးၶပ်ႉၸပ်းၵႆႇလႆႈ တႃႇလီၶေႃးၵူမ်လႃႈ။ မႃးတူၺ်းၼႆတႄႉၸိုင် ၶုၼ်ႁေႃၶမ်း တႃႇတေၼင်ႈယုမ်ႉပေႃးသေႃး ၸိုင်သမ်ႉမီးမေးဢၼ်ၵေႃႉလဵဝ်ၵွႆးသေလႄႈ တႃႇဢမၢတ်ႈၽွင်းမိူင်း ပႆႇလႆႈၶေႃးၶွင်ငိုၼ်းသူၸဝ်ႈ ဝႃႈၼႆလႄႈ ၵဝ်ယၢင်ႈထိုင်ၶုၼ်ႁေႃၶမ်းသူလႄႈ ၵဝ်ႁႆႈ။ ဢလူဝ်း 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 ၸဝ်ႈတႄႉ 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 ၶျႃႉသူထႅင်ႈၶႃႈ 8 ၶၼ် ၶျႃႉသူထႅင်ႈ 8 ၶၼ်ၶမ်း ႁႆႈ ပွႆးၼႃႇယဝ်ႉ ၵမ်းၼႆႉ သမ်ႉဝႃႈ ၸဝ်ႈၼၢင်းၶႂ်ႈယိၼ်းၼင်ႇသဵင်ၶႃႈ ၵဝ်ၶႂ်ႈယိၼ်းသဵင်ပီႈ ၸဝ်ႈၼႆႉ ႁူး မႃးတႄႉၵေႃႈ ပႆ တႃႇပီႈလူင်ဝႃႈ တႃႇပီႈဢွၼ်ႇၶိုၼ်ႈမႃး တႃႇပီႈလူင်ၶဝ်မႃးတိုၼ်းဢဝ်မႃး ဝူဝ်းတၢႆ မႃးမွၵ်ႇသူႇတဝၼ်းတၢင်းၼႆႉ ၵူဝ်ၸႃႉမႄႈႁဝ်းပၼ် ဢူႈၶဝ်တၢႆဝႃႈ မႃးမွၵ်ႇသူႇတဝၼ်းတၢင်းၼႆႉ ၵူဝ်ၸႃႉမႄႈႁဝ်းပၼ်မႃး ႁႅၼ်းၵူဝ်ၸႃႉယူႇ ႁႅၼ်းၵူဝ်ၸႃႉဢူႈႁဝ်းယွမ်းပွမ် ႁဝ်းၵႂႃႇပွႆးလွင်ႈႁွင်ႇ သွင်ႁဝ်းသၢင်ႈၸွမ်းၵၼ်ၼိုင်ႈ မီးလႄႈမႃးႁႄႉ ၼႆႉတႄႉ ဢမ်ႇၶိုၵ်ႉၶၢႆ ၼၢင်းၵေႃႈယုၵ်ႉယွႆႈပၼ်ၵေႃႉမူးဝႆႉ ယွႆႈ ဢၢႆႁႂ်ႈမီးပီႈယႂ်ႇၼေႃႈ ၵေႃႈမႃးႁႄႉ ၶိုၼ်ႈမႃးယဝ်ႉ မၼ်းမေႃတိင်ႇၼႆႉ ဢီးၼႆႉ တီႈႁွင်ႉသွၼ်ၵၼ်ၼေႃႈ။ ထႅင်ႈၼႃႇ မီးလူင်လၢင် ၵုၼ်ၵၢင်ပွတ်းၸၢၼ်း ဢၶႃႇမီႇၼႆႉ ပိူၼ်ႈၸိုင်လႆႈသဝ်းသေ တီႈဝႆႉၼၢၼ်းၶမ်း ႁဝ်းၸိုင်သဝ်းသေ ၵိၼ်ႁမ်ႉၼိူဝ်တွင် ၼွၼ်းမေႃႁၢင်ႈၸႂ် ၼႂ်းပီဝၼ်းငၢႆး ၵွၼ်ႇၼမ်ႉတႃယွႆႈ ၸွမ်းၵႅမ်ႈတင်းသွင် တေယိၼ်းမွင်ၶိုၼ်းၶမ်ႈ ၶိင်ႇၶႃႈဝႃႈ။ ယီႈၸူးတူၺ်းမိူင်းၵေႃႈ ယိၼ်းယေး ယိၼ်းလဵၵ်ႉပီႈၵႃႈယႂ်ႇၵဝ်ႇ ၵမ်းၵမ်းၼၼ်ႉ လပ်းၸႂ်ၸပ်းၼွင်ႉယိင်းသၢဝ် ၸႂ်မွၼ်း ၸႂ်ပီႈဢမ်ႇသၢဝ် ဝၼ်းလႅင်း ပိူၼ်ႈတေသဝ်းၼႂ်းပၢင်သႅင်ဢွၼ်မေႃဢွၼ် လႆႈပဵၼ်ယွတ်ႈမေးၶုၼ်သိူဝ်းမူၼ်ႈၵႅၼ်ႇသႃႇ ႁဝ်းၸိုင်ဝၼ်းငၢႆး လႆႈသဝ်းတီႈတင်ႈသုမ်ႉမုင်ႈတွင်ႇ ပီႈမွင်ႇ ၵူၼ်းၸႃႉလႆႈတုၵ်ႉၵတႃႇ ဢီး ယူႇၼႆႉမႃးႁႄႉ ထွမ်ႇလီလီပီႈ ထွမ်ႇလီလီပီႈ ပီႈၸိုဝ်ႈၼွင်ႉဝႃႈပီႈယူႇ ပီႈပီႈၵေႃႈၼွင်ႉယူႇ ၸၢင်ႈၵူႈမွၵ်ႇပၢၼ်ၵၼ် မိူဝ်ႈလဵဝ်ၼႆႉ ဝႆႉပီႈၵေႃႈ မဝ်မူၼ်ႈမဝ်ပျေႃႇ ပေႃးတေမႃးဝူၼ်ႉၼႃႈ တေႃႇတေမိူဝ်ႈတေၸႃႉ ပႃႇရမပႃႇငဝ်ႈ ပီႈၸဝ်ႈမီးသိူဝ်ႈၼၢင်းၼူၼ်းၽိုၼ်ၼိုင်ႈ ၼႆႉၸိုင်ၼွင်ႉသမ်ႉလၵ်ႉဢွၵ်ႇ ဢဝ်ဝႃႈပႅတ်ႈတီႈ ၼႆႉၵေႃႈ တီႈဢၼ်တူၵ်းထွင်ႇ ၸႂ်ပႃႈပွင်ႇၶိုၼ်းပႃႈလင်ၼႆႉ ဝႆႉပီႈၸႂ်သူၼႆႉ ဢမ်ႇပျေႃႇ ၵွႆးၵႃႈ ၵႃႈမႃးၼႆႉ မႁႃႇယႃႇၸႃႇ ၸဝ်ႈၶႆႇပႃးတမ်ႇတၢင်ႇ သေၵႃႇလႄႇသႃႇ ဢူႈလၢႆးထႃႇ ၸိုင်ဢူႈၼၢင်း လႄႈ ၸိုင်လိုပ်ႈမႃးယၢၼ်ပၢႆႈတီႈမိူင်း ၸိုင်ဝႃႈမႃးၶႂ်ႈႁႃႁဝ်း လဝ်ႈႁၵ်ႉသႅင်တႅင် မႄႈၵျွင်းလွင်ႈတၢင်းၸိူဝ်းလႄႈ ၸိုင်လႆႈယၢၼ်ၵူႈၼႂ်ၶမ်ႈဝၼ်းလႅင်း ၸိုင်လႆႈယၢၼ်ၵူႈၼႂ်ၶမ်ႈဝၼ်းလႅင်း သူတႄႉမႃးသၢင်ႈသဝ်း မႃးသၢင်ႈသဝ်း တီႈဢၼ်ပၢတ်ႈပၢင်သႅင် တုၵ်ႉတႃႇပီႈသူၼႆႉ တုၵ်ႉတႃႇပီႈသူၼႆႉ လႆႈၼွၼ်းတႂ်ႈၽူၺ်မႆႉမႂ်ႇၵႅင်။ ၸွင်ႇဝႃႈ ဢီး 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 ၶႅၼ်းမီးတီႈတႄႉဝႃႈဝႃႈ ယၢၵ်ႈတူၺ်းၼႃႈသူတႄႉ ၶႄႇပဵၼ်မႄႈမႃးႁိုဝ် ဢၼ်ၼၼ်ႉၵေႃႈ ပဵၼ်မႄႈႁိူၼ်းဢွၼ်ႇ မွၵ်ႇဢႃႇပီႇလႄႈ မွၵ်ႇပီႇလႄႈ ၶႃႈမၼ်းၸင်ႇၼႆႉ လုၵ်ႈယိင်းၸဝ်ႈမႃႇယႃႇၸႃႇပၼ်ႇ မႃႇယႃႇၸႃႇၽေႃးမႃးတီႈ သူၺ်ႇပီႇ ပၢၼ်မွၵ်ႇ ၵႂႃႇၵိၼ်ၶူဝ်းလူင်ၵၢၼ်လၢႆးထႃႈ မိူဝ်ႈလဵဝ်ၼႆႉ ပီႈထၢမ်ၼွင်ႉမၢၼ်ႇယႃႇ သူသမ်ႉပဵၼ်ဢၵျွင်းလွင်ႈမဵဝ်းသင် ပီႈၸၢင်ႈပီႈၸူး တႄႉၵႃႈဝႆႉၼႂ်းၸႂ် မႃႇယႃႇၸႃႇ ၸဝ်ႈၶႆႇၾႃႉမၼ်း ၵႂႃႇပႆမိူဝ်ႈယၢမ်းလႂ် ဢၼ်ၼင်ႇၸဝ်ႈၶႆႇၾႃႉတၢႆ ၵႂႃႇတၢႆမိူဝ်ႈဝၼ်းလႂ် ဝႃႈၵႃႈပၢၼ်ႁွမ်လမ်း ဢမ်ႇၼၼ်ၵေႃႈ သူပဵၼ်ၼၢင်းႁေႃၶမ်းႁႃႉ ဢမ်ႇၼၼ်ၵေႃႈ သူပဵၼ်ၼၢင်းမႄႈမၢႆႈႁႃႉ ဝႃႈၵႃႈၶမ်းတႃသႂ် ဝႃႈမႂ်းယူႇပၢၼ် ၼၢၼ်းၼၢၼ်းၺႃး မႂ်းၵူမ်ႈယေႃးၽႃႉ ၶိင်ႇဝၼ်းလႂ်လႄႈ သူတႄႉၸႅင်ႈပျေႃႇသုတ်းၸၢတ်ႈ ပီႈထၢမ်ဢၵျွင်းလွင်ႈတၢင်းတႄႉ မီးၼင်ႇႁိုဝ်ၼိုင်ႈ ၵွႆးၵႃႈ ပီႈသူတႄႉ ၼမ်ႉတႃယိူင်ႈ ပေႃးဢမ်ႇႁၼ်ႁႅင်း ၵွႆးၵႃႈ တႃႇတေလႆႈၵၼ်ထႅင်ႈၼႆႉ ဢဝ်လၢင်းၸၢမ်ႇ ဢဝ်လၢင်းၵၢမ်ႇၸၢမ်ႇသူ ၼွင်ႉယိင်းဝႃႈ သဵင်ႈသဵင်ႈၵွႆးယဝ်ႉၼႃႇဢိူၺ်း။ ဢေႃႈ ၼၢင်းၵေႃႈဢမ်ႇၸၢႆးႁိုဝ် ၼၢင်းၵေႃႈယုမ်ႉယုမ်ႉၶူဝ်ၶူဝ် ၵမ်းၼႆႉ ၶူဝ်ၶိၵ်ႉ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 ဝႃႈ။ ၸဝ်ႈၼၢင်းၶူဝ်ယဝ်ႉၶႃႈ ၵမ်းၼႆႉ ၵမ်းပီႈၼႆႉဝႃႈၶႃႈၼႆႉ မၼ်းဝႃႈ တၢင်းလူႇတၢင်းတၢၼ်းၵေႃႈ သုတ်းယွတ်ႈယဝ်ႉ ႁွတ်ႈတီႈပၢႆယဝ်ႉ။ တႃႇၼတႃႇတပႃႉၼႆႉၵေႃႈ လႆႈတဵမ်ထူၼ်ႈယဝ်ႉ။ တီႈမၼ်းမေႃပိင်ႇမေႃတြေႃး ၽႂ်ၵေႃႈလႆႈငိုၼ်း ၸိုဝ်ႈဝႃႈ ၸိုဝ်ႈမၼ်း ၶႂ်ႈဢဝ်ၸူမ်းၼႃႇ။ တႃႇၼၵုသူဝ်ႇယႂ်ႇၼႃႇၼႆၵေႃႈ ၶႂ်ႈၶူဝ်။ ဢေႃႈ ၸူမ်းတီႈၶႂ်ႈဢဝ်။ ထိုင်မႃးတႃႇဝၼ်းၼိုင်ႈ ဢမၢတ်ႈၽွင်းမိူင်းၶဝ် သမ်ႉထၢမ်ထႅင်ႈ ၸဝ်ႈၼၢင်းၶႃႈ ယႃႇပၼ်ၽိတ်းႁူဝ်ၸႃႉၸႂ်ၶႃႈ။ လီလႆႈဢဝ်ၸဝ်ႈဢဝ်ၽူဝ်ၶႃႈယဝ်ႉ။ ၶုၼ်ႁေႃၶမ်း မႃးပဵၼ်ၼိုင်ႈၵေႃႈ ၸဝ်ႈၼၢင်းႁူႉၶႃႈလူး။ ပေႃးဢမ်ႇဢဝ်ၽူဝ်ၼႆ မၼ်ႈၸႂ်ၶႃႈ။ ဢၼ်ၶႂ်ႈလႆႈတႄႉ ၵမ်းၶႂ်ႈလႆႈၽူဝ်ၶဝ်ၸိူင်ႉၼႆ ၶဝ်ၸိူင်ႉၼႆ ၵူၺ်းၵႃႈ ၵဝ်တေႁႃသဵတ်ႈၸႃႇၵဝ်ၵႂႃႇ ၵေႃႈလႆႈပဵၼ်သဵတ်ႈၸႃႇၵဝ်တဵဝ်းၵေႃႉၼၼ်ႉ ၸဝ်ႈတေႁိုဝ်ႁႃၶႃႈ ၸဝ်ႈၼၢင်း။ ၵဝ်တေဢဝ်ၶဵၼ်း ၵဝ်တေဢဝ်ၶူၼ်ႁူဝ်ၵဝ်ၼႆႉ ၵႂႃႇၽႅၼ်ဝႆႉ ၵႂႃႇၽႅၼ်ဝႆႉလႄႈ တၢင်းၵႆမၼ်း 100 ဝႃး ၵေႃႈလႆႈဢဝ်ၵွင်ႈယိုဝ်း ၸပ်း ၸပ်းၶိုင်ႈၵၢင် တၢင်းႁူဝ်တၢင်းႁၢင် ဢဝ်တႅၵ်ႇၵၼ် ပွင်ပဵင်းၵၼ်ၶိုၼ်း ၵေႃႉၼၼ်ႉပဵၼ်ၽူဝ်ၵဝ်။ ဢဝ်ၵၢင်ႇယိုဝ်းၵေႃႈယဝ်ႉ ဢဝ်ၵွင်ႈယိုဝ်းၵေႃႈယဝ်ႉ ႁဵတ်းၼႆ။ ၸပ်းယဝ်ႉ ၸဝ်ႈၼၢင်းၵေႃႈ ပိူၼ်ႈဢဝ်ၵႂႃႇပၵ်းဝႆႉ 2 လၵ်း ႁဵတ်းၼႆ ငၢမ်းငၢမ်း ဢဝ်မႆႉမႃးၵႆႇ ဢဝ်ၶူၼ်ႁူဝ်ၼႃႈၵႂႃႇမတ်ႉ ၽႅၼ်ဝႆႉႁူၵ်းဢွၵ်ႇ ႁဵတ်းၼႆၼႃႇ။ ၵႆႇပဵၼ် 100 ဝႃး မဵဝ်းမူႇႁၼ်ၵေႃႈ ဢမ်ႇၸႂ်ႈလူးၼေႃႈ။ ၽႂ်ယိုဝ်းၸပ်းၶိုင်ႈၵၢင်ၼႆႉ လီဝႃႈ ဢဝ်ၽႅၼ်ဝႆႉၼႆ တၢင်းႁူဝ်တၢင်းႁၢင် ၶိုၼ်းပဵင်းၵၼ်ဝႃႈ ယႃႇပေဢၢင်ႈပေႃးထိုင်ယဝ်ႉၵၼ်ဝႃႈ ၼႆႉတေပဵၼ်ၽူဝ်ယဝ်ႉ။ ဢဝ်ၽႅၼ်ဝႆႉ ဢေႃႈ ၵဝ်မၢင်မႂ်းမၢင် ၵဝ်မၢင်မႂ်းမၢင် ၵဝ်မၢင် ယူႇတၢင်းႁွင်ႇယိုဝ်းႁွင်ႇတၢၼ်း ပိူၼ်ႈၵၢဝ်ႇဝႃႈ ပဵၼ်တၢၼ်း ပဵၼ်တၢၼ်းဝႆႉ 1 ဝၼ်းၼႆႉ သင်ၸိူဝ်ႉဝႃႈ ဢဝ်လႆႈလႄႈ ဝၼ်းသၢမ်လွတ်ႈၽိုၼ်း သၢမ်လွတ်ႈၽိုၼ်းၼႆႉ တႃႇ 7 ဝၼ်း ၵွင်ႈတႃႇ 7 ဝၼ်း မႃးတိူဝ်ႉ မႃးတိူဝ်ႉ ၵမ်းၼႆႉ ဢၢႆႈတုၵ်ႉၵတႃႇ သမ်ႉမီးၵၢင်ႇၵုင်ႇဢွၼ်ႇ ဢီးတိူၼ်ႇပႆႇလႄႈ မၼ်းယိုဝ်းၵၢင်ႇၵုင်ႇဢွၼ်ႇ ငၢမ်းငၢမ်းၼႆႁွင်ႉ မၼ်းတေယိုဝ်းၵႂႃႇၵမ်းၼႆႉ လၢတ်ႈၼႄၵႂၢမ်းၵူၼ်းမိူင်းၶွင် ဢေႃႈ ၶႂ်ႈလၢတ်ႈၼႄသူၸဝ်ႈၶႃႈ ၵူၺ်းၵႃႈ ၵဝ်ၶႃႈယိုဝ်းတိူဝ်ႉၵႂႃႇၼႆၵေႃႈ သူၸဝ်ႈတူၺ်းလီ ယိုဝ်းတိူဝ်ႉ သူၸဝ်ႈတူၺ်းလီၶႃႈ။ ႁဝ်းတူၺ်းယူႇ မၼ်းလီႁူလီတႃၼႆႉ မီးၵႃႈၼႆႉၵေႃႈ သိုဝ်ႈၶူၼ်ႁူဝ်ၼႃႈၼႆႉၵေႃႈ မၼ်းတူၺ်းဝၢင်းၵၢင်လၵ်းၼႆႉ သိုဝ်ႈသိုဝ်ႈလီငၢမ်း မၼ်းတူၺ်းဝၢင်းၵၢင်လၵ်းၼႆႉၼႃႇ တီႈၵွင်ၽႅၼ်ႇတီႈၼႆႈၵေႃႈၼႆႉ ၽႅၵ်ႇ ၵႂႃႇၼႆႉ ปิ้ว မၼ်းလႆႈဝႃႈ ပိုၼ်ၵေႃႈ ၽၵ်းၼႆႉ ယႃႇတူၵ်းတႅမ်ႇၼႆႉၼႃႇ ပိူၼ်ႈၵႂႃႇတူၺ်းလႄႈ မႂ်းၼွင်ႉ မႂ်းၵဵပ်းဝႆႉ တင်းသဵင်ႈဢၼ်တူၵ်းၵႂႃႇလႄႈ တင်းပွတ်းဢၼ်ၽႅၼ်ႇဝႆႉၼႆႉ မႂ်းၶိုၼ်းလီ တေၶိုၼ်းပဵင်းၵၼ် ၶိုၼ်းလီၵေႃႈမႆႈ။ ဢၢႆႈတုၵ်ႉၵတႃႇ ႁူဝ်ဝဵင်းလႆႈယဝ်ႉယဝ်ႉ၊ ဢၢႆႈတုၵ်ႉၵတႃႇ ႁူဝ်ဝဵင်းလႆႈယဝ်ႉ၊ ဢၢႆႈၽႃႈငွၵ်းငႅင်ႈမႃးလႆႈယဝ်ႉယဝ်ႉ၊ ဢၢႆႈၽႃႈငွၵ်းငႅင်ႈ ဢၢႆႈၽႃႈငွၵ်းငႅင်ႈ။ ဢၢႆႈၼႆႉမႅၼ်ႈၵႄႈမႃး ဢၢႆႈၼႆႉမႅၼ်ႈၵႄႈ။ ၵမ်းၼႆႉ ဢမ်ႇလႆႈဝႃႈ ဢၢႆႈဝႃႈ ၸဝ်ႈမႃးၼႆႉ မျွၵ်ႉ ဝႃႈၼၼ်တႄႉ လူဝ်ႇဝႃႈသင်ဢႃႈ။ ၸဝ်ႈၼၢင်း သိုင်ႇႁႃသဵတ်ႈၸၢင်ႇၺႃး ၸိူင်ႉၼႆမေႃႈ။ ဝႃႈၼႆ ၼၢင်းၽႃႈဝဵင်းဝၢင်း ဢၢႆႈၽႃႈငွၵ်းငႅင်ႈ လႆႈမႃးပဵၼ်ၸဝ်ႈပဵၼ်ၶုၼ်ႁဝ်းယဝ်ႉ ယွၵ်ႇဝၢၼ်ႈယွၵ်ႇမိူင်း တိူင်းပဵၼ်ၼႃႇၵလႃး လိုမ်းၸိုင်ႈတိူင်းၵႃးယဝ်ႉ။ တၢင်းၽူဝ်တၢင်းမေးလႄႈ ၶိုၼ်းဢဝ်ၵၼ် ဝၢၼ်ႈၵေႃႈၶိုၼ်း မိူင်း မိူင်းၵေႃႈၶိုၼ်း ဢႃႇသႂ်ၶွၼ်ႇၼမ်ႉမၼ်းလိၼ် ၵႅၼ်ႇတူဝ်ပႃးယႂ်ႇၶိုၼ်ႈမႃးယဝ်ႉ။ ၸဵမ်မိူဝ်ႈၼၼ်ႉမႃးယဝ်ႉ ပၢၼ်ဢွၼ်ႇၸိုၼ်ႈဝႃႈ ၵေႃႈလၢတ်ႈၶၢၼ်မႃး ၸဵမ်ၵဝ်ႇ တေႃႇႁွင်ႉဝႃႈ ၸဝ်ႈၾႃႉ ၸဝ်ႈၾႃႉပၢၼ်ၵွၼ်ႇ မိူဝ်ႈၼၼ်ႉ ၸဵမ်ၵဝ်ႇ ၸိုင်ႈသတႃႇထႅဝ်ႁဝ်း ၸွင်ႇဝႃႈ ႁွင်ႉဝႃႈ မႃႇယႃႇၸႃႇ ၸဝ်ႈၶႆႇၾႃႉ သၢမ်ၼၢင်း လိုမ်းၸိုင်ႈဝဵင်းလႃး ႁွင်ႉဝႃႈ ၸဝ်ႈၾႃႉ ၸဝ်ႈၾႃႉ ၸဝ်ႈၾႃႉငွၵ်းငႅင်ႈ ၼၢင်းၾႃႉဝဵင်းဝၢင်း ၸဝ်ႈၾႃႉၼၢင်းၾႃႉ ဢွၼ်ၼႃႈၵၼ် ယဵၼ်ၼႃႈၼႆ ၵွႆးၵွႆးၵေႃႈ ပၢၵ်ႇၶၢၼ်ႇၸႃႉ တၢင်ႇၸိုဝ်ႈမႃးယဝ်ႉ။ ၸွင်ႇဝႃႈ ၵမ်းၼၼ်ႉ ဢၼ်ပဵၼ်မွၼ်းၼၢင်းၵၢင်ၶၢဝ်ၵေႃႈ ႁဵတ်းလိၵ်ႈပၼ်တႃႇ သႅင်ၵႄႇၸူးၵေႃႈ ၸဝ်ႈၼၼ်ႉလႃႈ ၽေႃးမႃးဝတီႇဝႃႈ ၼႂ်းလိၵ်ႈၼၢင်းၵေႃႈ ပွၵ်ႈဝႃႈ ပေႃႈဢိူၺ်း ပေႃႈၶႃႈလုၵ်ႈမႃးလႆႈ တၢင်းပီႈၾၢင်ႉငွၵ်းငႅင်ႈယဝ်ႉ။ ၶႃႈလႆႈမႃးပဵၼ်ၼၢင်းႁေႃၶမ်းၵႃႈ မိူဝ်ႈလဵဝ်ၼႆႉတႄႉ ၵွႆပၢႆဝၢႆးမႃး လႆႈပဵၼ်ၸဝ်ႈၽြႃးမႁႃႇၵသတ်ႈတင်းသဵင်ႈ ပီႈပီႈသီႇယႃႇသၢဝ်း သၢင်ႈၼိူဝ်ဝၢၼ်ႈၼိူဝ်မိူင်း ၵမ်းၼႆႉ ၶႃႈလုၵ်ႈယိင်းၵေႃႈ လႆႈပဵၼ်ၸဝ်ႈၼၢင်း သၢင်ႈၼႂ်းဝၢၼ်ႈႁေႃႁိူင်း၊ ၽူဝ်ၶႃႈၼႆႉၵေႃႈ ပဵၼ်ၸဝ်ႈပႃးၼၢင်းၵိၼ်မိူင်းယဝ်ႉ။ ၼင်ႇၼႆ ပေႃႈၶဝ်ၵေႃႈ ၸူမ်းၼႃႇ မႄႈၶဝ်ၵေႃႈ ၸူမ်းၼႃႇ ဝႃႇသၼႃႇ ပုၼ်ႈလုၵ်ႈပေႃးၵႃႈ ပၢၵ်ႇဝႃႈ ဢွင်ႇသြႃႇတူဝ်ႈ သုၶၶျၢမ်းသႃႇ ဢၢႆႈတုၵ်ႉၵတႃႇ ၸိုဝ်ႈလႆႈပဵၼ်လုၵ်ႈၶူၺ်ၵဝ်။ ဢၼ်ၼၼ်ႉသေၵေႃႈ ပႃႇရမီႇၶဝ် ၸူးၵႂၢမ်းႁူႉ ၸုင်ႁႃၸဝ်ႈၽႃႉ ၸဝ်ႈၽႃႉတၢင်ႇပၼ် ႁဵတ်းၼႆၵွႆးၵွႆး မီးမႃးႁူဝ်ၸႂ်တြႃး ဝၼ်းၵႃႈ ဢမ်ႇမီးမွႆႈလုၵ်ႈၶူၺ်ၵေႃႈ ၼႆမၼ်းငၢႆႈ ဢေႈငၢႆႈ ပၢႆသမ်ႉမႃးယွင်ႈယေႃးလုၵ်ႈၶူၺ်ၸဝ်ႈ ၵေႃႈဝႃႈယူႇလႄႈ မၼ်းတၼ်းဢွင်ႇ ဝႃႈမၼ်းတၼ်းဢွင်ႇ ဢဝ်တုၵ်ႉထွၵ်ႇဢွၵ်ႇၵေႃႈလႆႈ ၸင်ႇဝႃႈမၼ်းၼႅတ်ႈငၢႆႈ ငၢႆႈၵူၺ်းဢေႃႈ။ ၸွၵ်ႇၵမ်းၼႆႉ ၼီႈထီႈထမ်း ပရိပုၼ်ႇၼမ် တွႆႇတၢၼ်းၶၢၼ် သႅင်ၶမ်းလႅင်ပလပ်ႉ သႅင်လၢဝ်ၸဝ်ႈႁဝ်း တၢၼ်းၶၢၼ် ၸႃႇလႄႈ ဢွင်ႇမင်ႇၵလႃႇ။ ၵမ်းမႃးၼႆႉ သုတ်ႇတႅင်းယႃႈသၢတ်ႈ တေဢွင်ႇသွင်ႇတႅင်းမျွၵ်ႈ ၸူဝ်ႈတွၵ်ႇလွင်ႈတေႃႇ ၽယွတ်ႈၸဝ်ႈသမ်ႇပႃႇၵ ၸိင်းယဵၼ်ယဝ်ႉ လႆႈပဵၼ်မႁႃႇၵသတ်ႈၸဝ်ႈၶႆႇၽႃႉ ၸၢမ်ႇၼႃႇယုၵ်ႉတြႃႇ ပီႈဝဵင်းလွႆလႄႈ ၵမ်းၼႆႉ တွႆႇတၢၼ်းၶၢၼ်လီ ပီႈယႃႈၸီႇ ထီႇယႃႈၶမ်း ပုၵ်းၽႅင်ႇ သီသႅင် ပုၵ်းဢသူႇ ၵႂၢင်မူႇ သုပႃႇထီႇလီ မီးႁၢင်ႈၽႂ်ႁၢင်ႈမၼ်း ဢၵျူဝ်းၶၢမ်ႇတြႃး ၵူႈၼုမ်ႇၵူႈထဝ်ႈလီယဝ်ႉ။ ၸွၵ်ႇၵမ်းၼႆႉ ၼႄပၼ်သၽေႃးတြႃး တြႃးသၽေႃး တီႈဢၼ်ယၢင်ႈလေႃး တႆႈလေႃး ၶိုၼ်ႈလေႃး ၶူၼ်ႉလေႃး ယုၼ်ႉလေႃး ယၢင်ႈလေႃး လႄႈ သၽေႃးလွင်ႈတြႃး လႄႈ ပထွမ်ႇလႄႈ တိရၼႃႇ ၵမ်းမႃးၼႆႉ ဢွင်ႇသီႇယႃႇတူႉ သုၶၶျၢမ်းသႃႇ ၵတ်းယဵၼ်ယဵၼ်ဢေႃႈ။ ဢႃႇၼႃႇလွင်းတေႃႇမႃး ပဵၼ်မႁႃႇသမ်ႇပုတ်ႉထ ဝူင်ႈၸၼ်ႉၸဝ်ႈပုတ်ႉထၽလႃး ဢၼ်ပဵၼ်ၼၢင်းငႃးၽၢတ်ႇ ၼၢင်းတႃႇတႅမ်ႈမူၼ်းၽၢႆႇဝဵင်းဝၢင်းၼၼ်ႉ မႃးပဵၼ်ယသေႃးထရႃးၼၢင်းမိူင်း ဢမ်ႇယၢၼ်ၵႃႈႁူမ်ႈၸဝ်ႈ ဢၼ်ပဵၼ်ၶိၼ်ႁူင်သထေး ပၢၼ်ဢွၼ်မိူဝ်ႈၸိုၼ်းဝႃး တဵမ်ၵဝ်ႇဢႃႈ။ ၸၢတ်ႈၼႆႉ ၶိုၼ်းၼႃႈတၢႆသေ မႃးပဵၼ်လႃႇႁူႇလႃႇလုၵ်ႈၵၸဝ်ႈ လၢႆၽဝ်ႇၸွမ်းၸဝ်ႈၽြႃးယဝ်ႉ။ ၵွႆးၵႃႈၼႆ သထေးလူင်ၼၼ်ႉ ၸၢတ်ႈၼႆႉမႃးပဵၼ် ၸိင်ႇဢႃႇၸႃႇမႃႇၼၸၢင်ႇယႃႇ ပူၼ်ႉသိင်ႇဢတိၵ်ႈၼိၵ်ႈၵႃႈ ၸၵ်းလၢႆၽဝ်ႇၼၢင်းသတိင်းၵူမ်ႈ ၵွႆးၵႃႈ ၶုၼ်ႁေႃၶမ်း ဢၼ်ၶုၼ်ႁေႃၶမ်းမိူၵ်ႈၼၼ်ႉ မႃးပဵၼ်တေႇဝတၢတ်ႈ ၼႄပၼ်ၸွမ်းဢလွင်းဢၵျွင်းၽြႃး ဝၼ်းၵႃႈၵႅၼ်ႇၸုမ်းႁူမ်ႈထွမ်ႇၸဝ်ႈတႃႉ ဢၼ်ပဵၼ်ပေႃႈတုၵ်ႉၶဢလွင်း မႃးပဵၼ်ၸဝ်ႈပႃးၼၢင်းၼွႆႉၸွင်ႇလႄႈသုၵ်ႉထေႃႇ ဢၼ်ပဵၼ်မႄႈၸဝ်ႈ ၼၢႆးတုၵ်ႉၵတႃႇ ၶိုၼ်းလႆႈပဵၼ်ဢီႇသီႇမႃႇယႃႇ မိူဝ်ႈသၢမ်တူၵ်းသီႇတႃႇပိုၼ်း တႄႇၵႃႈႁေႃၼေႃႈ မူၼ်ႈမူၼ်ႈၸႂ်သိူဝ်း မူၼ်ႈမူၼ်ႈၸႂ်သိူဝ်းယဝ်ႉ ဝၢႆးၵႃႈပဵၼ်ဢူႈၼၢင်း ၸွႆႈႁူဝ်ၼႃႈတႅမ်ႈ မိူင်းဢၸဝ်ႈ ဝႃႈ ပေႃးမႃးဝႃႈတီႈပၢၼ်ၼၼ်ႉ မႃးပဵၼ် ၸဝ်ႈၶုၼ်ႁေႃၶမ်း မႃးဝူၺ်ႇသလီႇပီႇတိူင်း မိူင်းလႃး ၵႅၼ်ႇသုတ်းသၼ်ႇ ဢွင်ႇၸဵင်ႇ ပတ်းၸဵင်ႇလူၺ်ႈတႃႉ တႃႉၼႆႉ ၼႄပၼ်တူၺ်းၼႃႈတူၺ်းတၢင်း ၶႃႈၼႃႈဢၼ်လမ် တၢမ်ႁိူၼ်းတၵႃႇပေႃႈၼွႆႉ သၢမ်လဵမ်ႈယွၵ်ႇၼၢင်း ဢၢမ်းႁိူၼ်းတၢမ်သဝ်း ၽႅင်လိၼ်သႅင်ယၢင်လၢင်ယၢင်လူး သၽေႃးတြႃးႁေႃးပျႃး တႄႉတၢၼ်ႇၼႃႈၵႂၢမ်းၶၢၼ် ၼွမ်ႉၵႂၢမ်းဝၢၼ်ႁေႃးတေႇသၼႃႇ ဢဝ်တဵမ်ၼုမ်ႇသဝ်း ၸဝ်ႈဢၵႃႇပပီႇတိ ပွင်ႇပႃႇတၢင်းတၢင်းတၢင်းဢွၵ်ႇ သုတ်းပွင်ႇမိူဝ်ႈပိူဝ်ႈၵႃႈၶမ်ႈၼႆႉ ၽႂ်ၵေႃႈလႆႈယူႇလူၺ်ႈ ဢႃႇယုဝၼ်ႇၼ သုၶ ၶျၢမ်းသႃႇ ၵႃႈၸိုၼ်ႈယဵၼ်ဢေး ၽေးၵတ်းၵႆႇၵႂၢင်ႈ သႂ်ႇသိၼ်သၢင်လၢင်း ၽႂ်ၵေႃႈသွင်ပွင် မိူဝ်းယုၵ်ႉၶိုဝ်းတဝ်ႈဝၢင်း လူၺ်ႈတႃႇမုၼ်ႁွႆႈမုၼ်ႁွႆႈ။